တႃႇၼတေႇတ ဝၢၼ်ႈၵၢတ်ႇတဝ်ႇ တီႈယၢင်ႇၵႃး ၶူးပႃး တဵင်ၽိဝ် ၵူႈၸၢႆး ၵူႈၼၢႆး ၵူႈၼုမ်ႇ ၵူႈထဝ်ႈ ၸဝ်ႈၶၢမ်ႇ ဝႃႈတၢင်းတူင်ႉ ဝႃႈတၢင်းႁွင်ႇ ဝႃႈတၢင်းႁွင်ႇ ဝႃႈတၢင်းၸၢၼ်း ၸိူဝ်းထုၵ်ႇလႆႈတၢၼ်း တၢၼ်းထုၵ်ႇလႆႈလူႇ လႆႈမႃးပူႇၸေႃႇ သၵိတ်ႉၸ ၵႃႇရဝ လႆႈမႃးထွမ်ႇၼႄ ထမ်ႇမသဝၼတြႃး ၽြႃးပဵၼ်ၸဝ်ႈ ဢမ်ႇဝႃႈၽၢႆႇၼွၵ်ႈၽၢႆႇၼႂ်း ဝႃႈၸႃႉၸဝ်ႈၶဝ် ၵျွင်းဝၢၼ်ႈပၢင်ႇယၢင်းႁၢဝ် သဵင်ႈၵႃးၵူႈပႃး ၵူႈၶၼ်ၵူႈၵျွင်း ႁူမ်ႈပွင်တင်းပိူင် ၵျွင်းဝတ်ႉပၼ်ႇၺၢၼ်ႇ သဵင်ႈၵႃးၵူႈပႃး တၵႃႇသတ်ႉထႃး တဵင်ပႃႈႁွင်ႇပႃႈၸၢၼ်း ဝၼ်းတူၵ်းဝၼ်းဢွၵ်ႇ ဝွၵ်ႇၵၼ်မႃး ပႃးၵၼ်တဝ်ႈထွတ်ႈ ၼႂ်းဝိႁႃရထႃႇၼ တီႈၵျွင်းလူင်ၵၢတ်ႇတဝ်ႇၼႆႉ ၵွပ်ႈပိူဝ်ႈပီၼႆႉ ပီၵိူတ်ႇ ပီၵေႃႈပီၵျႃႉ လိူၼ်ၵေႃႈလိူၼ်ထွတ်ႈ ဝၼ်းၵေႃႈဝၼ်းယၢပ်ႇ လၢတ်ႈဝႃႈ ပီ 1376 ဢုတုႁိမၼ်ႇတ သမယလိူၼ် ၸဵင်ႇဝုထိ ၸမ်လိူၼ်မႂ်ႇ ၸဵင်ႇၶိုၼ်ႈလႆႈမႃးၼႃႈ တင်းသွင်ဝၼ်း မိူဝ်ႈၼႆႉ ဝၼ်းလီ ဝၼ်းသုၵ်း ဝၼ်းသႃႇ ဝၼ်းၸၼေႇ ဝၼ်းဢၼ်ၵုသူဝ်ႇ ဢမ်ႇၵျီႇဝႃႈ ၸိူင်ႉၼင်ႇၼႆသေလႄႈ ၸင်ႇလႆႈဢွၼ်ၵၼ်ႁဵတ်း တဝ်ႈတႃႇၼ ထမ်ႇမသဝၼ ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ ဝႃႈၸိူင်ႉၼင်ႇၼႆသေလႄႈ ၽူႈႁပ်ႉၶဝ်သဵင်ႈဝႃႈ မီးတင်း 10 ၼိဝ်ႉပဵၼ်မွၵ်ႇယႃႈ ႁႃႈၼိဝ်ႉပဵၼ်မွၵ်ႇမူ ဢဝ်တင်းတူဝ်တင်းၸႂ် တေလႆႈၼပ်ႉယမ် ယတၼႃႇတေႃႇၸဝ်ႈသၢမ်ပႃး မူႇၸႃႇၽြႃးပဵၼ်ၸဝ်ႈ ႁွင်ႉဝႃႈ ပုတ်ႉထပူႇၸေႇမ ၵၢၼ်ႇၵၼ်ႇတေႃးတြႃး ၵၢၼ်ႇတေႃးၽြႃးပဵၼ်ၸဝ်ႈ ဢၼ်လႆႈမႃးၵၢၼ်ႇတေႃးတြႃး ထမ်ႇမပူႇၸေႇမ လႆႈမႃးၵၢၼ်ႇတေႃးတြႃးတေႃႇၸဝ်ႈ ႁွမ်ၶဝ်ႈ လႆႈမႃးသင်ႇၶပူႇၸေႇမ ဝႃႈၸိူင်ႉၼင်ႇၼႆသေ လႆႈမႃးၵၢၼ်ႇတေႃးသင်ႇၶႃႇတေႃႇၸဝ်ႈ တင်းမူတ်းတင်းသဵင်ႈသေလႄႈ ၵွႆးၵႃႈ ဢၵျူဝ်းပုၼ်ႈၽွၼ်း တွၼ်ႈဢၼ်တၢင်းလီ မႃးထွင်ႈမျွၵ်ႈပၼ် တၵႃႇႁဝ်းၶဝ် ဢၼ်လႆႈမႃးၵၢၼ်ႇတေႃးတြႃး ၽြႃးပဵၼ်ၸဝ်ႈ ပၼ်တေႇၸရထီး ၽုင်းတၼ်းၽူႈ ဢၵျူဝ်းႁိုဝ် ၵူၼ်းသႂ်ၵူႈၸဝ်ႈ ၼႂ်းဝၼ်းၶမ်ႈ ဢၼ်လႆႈမႃးၵၢၼ်ႇတေႃးတြႃးတေႃႇၸဝ်ႈ ၵုသူဝ်ႇဢၵျူဝ်း ပၼ်ပိင်ႇၺႃႇ ထႃႇရသ ႁၼ်ဢဝ်ၵေႃႈမေႃ ယိၼ်းဢဝ်ၵေႃႈမေႃ သွၼ်ဢဝ်ၵေႃႈမေႃ လၢႆတေႃႇပိင်ႇၺႃႇ လႆႈသုၶ ၶျၢမ်းသႃႇယဵၼ်ၸႂ် ၵူႈၸဝ်ႈ ၼႂ်းဝၼ်းၶမ်ႈ ဢၼ်လႆႈမႃးၵၢၼ်ႇတေႃးသင်ႇၶႃႇတေႃႇၸဝ်ႈ ဢၵျူဝ်းပၼ်ဢထမျၢၵ်ႈမျွၵ်ႈ ႁဵတ်းသင်တေႃႇၵေႃႇသင်မၢၼ် ယူႇလီၵိၼ်ဝၢၼ် ၵႂႃႇဝၼ်းတႃႇမိူဝ်းၼႃႈ ၼင်ႇၵႃႈတၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် မိူဝ်ႈၼႆႉဝၼ်းၼႆႉ ဢဝ်ႁူတူဢဝ်ၸႂ်သေလႄႈ ၶတ်းသၢင်ႈႁၢင်ႈႁႅင်းၵၢၼ် မီးၵွင်းမူးၵုသူဝ်ႇ လႆႈမႃးလူႇမႃးတၢၼ်း မႃးၶုပ်ႉၵၢၼ်းဝၼ်း ဝႃႈလႆႈမႃးၵၢၼ်ႇတေႃး ယတၼႃႇတေႃႇၸဝ်ႈသၢမ်ပႃး ဢၵျူဝ်းမႃးထွင်ႈမျွၵ်ႈပၼ် ႁႂ်ႈဢၼ်လွတ်ႈသေၽေး 25 လွတ်ႈသေၶေႃးၸမ်ႇမ 32 လွတ်ႈသေဢၼႃႇ 96 ယၢၼ်သေယၢၼ် သုႁပႃး ဝိပတိတြႃး သီႇၸွင်ႈ လွင်ႈလီ ပႅတ်ႇပိူင် တၢၼ်ႇ 10 ပိူင် ဢုပၢတ်ႈ 16 ပိူင် ၸိူဝ်းၼၼ်ႉ ႁႂ်ႈလႆႈဝိၼၢတ်ႈၵၢတ်ႇၵၢင်း မိုၼ်ႇၸူဝ်ႈ ယၢၼ်သႅၼ်ၽၢင် ယူႇၸၼႃႇၵႃႈပဵၼ် ၽေးၵႃႇ ၽေးပႆ ၽေးဢႆ ၽေးလႃႈ ၽေးဢုပၢတ်ႈ တင်းလူင်တင်းလၢႆ ၽေးပီၶၢႆၵူၼ်းၵွင်ႉ ၽေးတွင်ႉၸဵပ်းတွင်ႉၸဵပ်း ႁူဝ်ၶႆႈမႆႈၵတ်းဝတ်းၼၢဝ် ၽေးၵၢင်ဢၢဝ်ၼိူဝ်လိၼ် ၽေးတူဝိၼ်တူၵၢၼ်း ၽေးထူးၽေးသၢၼ်း ၽေးပၸၢၼ်းယႃႇပွင်ႇ ၽေးပဢွင်ႇယႃႇမီး ၽေးဝၼ်းတူၵ်းယႃႇယွၵ်ႇ ၽေးဝၼ်းဢွၵ်ႇယႃႇမႃး ၵႃႈပဵၼ်ၽေးဢမင်ႇၵလႃႇတြႃး မဵဝ်းၵျိူၵ်ႈလူႇတင်းလူင်တင်းလၢႆ ႁႂ်ႈမၼ်းႁၢႆၵႂႃႇ ၵၼ်သၼ်ႇၽႂ်ၵႂႃႇ ဝၼ်းတႃႇမိူဝ်းၼႃႈ ၵႃႈပဵၼ်ၶေႃးၵူဝ်ၵမ်မႃး မဵဝ်းၵျိူၵ်ႈလူႇ ယႃႇပေလႆႈတွပ်ႇ ယႃႇပေလႆႈၺႃး ၵႃႈပဵၼ်ဢမင်ႇၵလႃႇတြႃး ယႃႇပေမီးဢသီႇသီႇ ဢသွႆႇသွႆႇ ၽိူဝ်ႇဝၢင်းၶၢင်းလူတ်ႉ ပုတ်းဝၢင်းၶၢင်းသဵင်ႈ ၽႂ်လႆႈၵႂႃႇမုၼ်ၸူး ယၢၼ်သႅၼ်ၽွင်တႃတူၺ်းသေ ၼႆၵႂႃႇဝၼ်းတႃႇမိူဝ်းၼႃႈ ၵႃႈပဵၼ်ၽေးဢၢႆႈၽေးၵျၢမ်း ၽေးမၢၵ်ႇမိုဝ်း ၽေးယမ်းၵွင်ႈမျွၵ်ႈ ၽေးပိူၼ်ႈသွၵ်ႈပိူၼ်ႈတဝ် ဢဝ်ဢမ်ႇလႆႈလွင်ႈလႆႈတႃ ၽေးၸႃၽေးလၵ်းၽေးလၢႆး ၽေးယိင်းၽေးၸၢႆး ၽေးဢၢႆႈၽေးဢမ်ႇလီ တင်းမူတ်းတင်းသဵင်ႈ ၽႂ်လႆႈဝိၼၢတ်ႈၵၢတ်ႇၵၢင်း မုၼ်ၸူး ယၢၼ်သႅၼ်ၽွင် ယူႇၸၼႃႇ ၵႃႈပဵၼ်ၽေးၵႃႇၽေးပႆ ၽေးဢႆၽေးလၢႆး ၽေးဢုပၢတ်ႈ တင်းလူင်တင်းလၢႆ ၽေးၽီၶၢႆၵူၼ်းဝႃႈ ၽေးပၼႃႈ ၽေးပလင် ၽေးပႃႈသၢႆႉ ၽေးပႃႈၶႃ ၽေးမႃ ၽေးၽီ ၽေးၵူၼ်း ၽေးဢၼ်မူၼ်းဢၼ်ယၢပ်ႇ ပွတ်းၵႅၼ်ႇသႅၼ် မိုၼ်ႇၸူႇယၢႆႈ ၶၢႆႉယၢၼ် ထႃႇၼ တေႇတ ႁိူၼ်းၽႂ်ႁိူၼ်းမၼ်း တူဝ်ၽႂ်ၸႂ်မၼ်း ၵၢၼ်ၽႂ်ၵျွင်းမၼ်း ၵႂႃႇဝၼ်းတႃႇမိူဝ်းၼႃႈ ၵႃႈပဵၼ်မဵဝ်းၵျိူၵ်ႈလူႇ တေဢမ်ႇလႆႈမႃးၵၢႆ ၵႃႈပဵၼ်မဵဝ်းဢမ်ႇလီတင်းလၢႆ တေဢမ်ႇလႆႈမႃးႁွတ်ႈ ႁႂ်ႈလႆႈလွတ်ႈသၢမ်ၵႂၢင်ႈသေ မိူဝ်ႈၸဝ်ႉ မိူဝ်ႈၶမ်ႈ မိူဝ်ႈဝၼ်း မိူဝ်ႈၶိုၼ်း ၵႃႈပဵၼ်ၽေးဢမ်ႇလီတင်းလူင်တင်းလၢႆ ရႃႇၸတေႃး ၵႃႈပဵၼ်ၽေးၸဝ်ႈၽေးၶုၼ် ၽေးမၢၵ်ႇၶုၼ်မႂ် ၽေးၸႂ်ၽေးတူဝ် ၽေးပိူၼ်ႈၼၼ်ႉ ၽေးဢမ်ႇလီၵူဝ်တင်းလူင်တင်းလၢႆ ၽေးပိူၼ်ႈၵူႈၼၢၼ်း ၸဵမ်ငႅၼ်းၼၢၼ်းၵႂႃႇ ၸိူဝ်းၼၼ်ႉ ႁႂ်ႈမၼ်းႁွတ်ႈၵႃႈလႃႈ ႁႂ်ႈမၼ်းလွတ်ႈသၢမ်ၵႂၢင်ႈသေ မုၼ်ၸူး ယၢၼ်သႅၼ်ၽွင် ယူႇၸၼႃႇ ထေႃးရတေႃးဝႃႈ ၵႃႈပဵၼ်ၽေးၵႃႇၽေးပႆ ၽေးဢႆၽေးလၢတ်ႈ ၽေးဢုပၢတ်ႈပႃႇ တင်းလူင်တင်းလၢႆ ၽေးသူႇရႃႇသၢင်လိၼ် ၽေးတိၼ်ၽေးမိုဝ်း ၽေးမိူဝ်ႈလပ်းမိူဝ်ႈၼွၼ်း တင်းမူတ်းတင်းသဵင်ႈ ႁႂ်ႈမၼ်းၶၼ်ၶႃႁၢႆၵႂႃႇ ၶၼ်ၶၼ်ဝႆးဝႆး ၵႂႃႇဝၼ်းတႃႇမိူဝ်းၼႃႈ။ မၼုသတေႃးဝႃႈ ၵႃႈပဵၼ်ၽေးၵူၼ်းတင်းလူင်တင်းလၢႆ ၽေးဢမၼုသတေႃးဝႃႈ ၽေးၽီမိူၵ်ႈၵူၼ်းမိူၵ်ႈ တင်းလူင်တင်းလၢႆ ၽေးဢုတၵတေႃးဝႃႈ ၵႃႈပဵၼ်ၽေးၼမ်ႉလႆၾႆးမႆႈ ၵႃႈပဵၼ်ဢိၵိတေႃးဝႃႈ ၽေးဢမ်ႇလီတင်းလူင်တင်းလၢႆ ႁႂ်ႈမၼ်းႁၢႆၵႂႃႇ ၶၼ်ၶၼ်ဝႆးဝႆး ၵႂႃႇဝၼ်းတႃႇမိူဝ်းၼႃႈ။ သပ်ႉပတုၵ်ႉၶ ဝိၼႃႇသၼ်တု သပ်ႉပရေႃးၵ ဝိၼႃႇသၼ်တု သပ်ႉပဢုပတဝ ဝိၼႃႇသၼ်တု သပ်ႉပပျႃႇထိ ဝိၼႃႇသၼ်တု သမ်ႇယၵႂႃႇၵႆပႆလိုၵ်ႉသေလႄႈ သပ်ႉပၽယၼ်ႇဝႃႈၸမ်ႉ ၽေးမိူဝ်ႈၶမ်ႈ ၽေးမိူဝ်ႈၼႂ် ၽေးၸႂ်ၽေးတူဝ် ၽေးဢမ်ႇလီၵူဝ် ၽေးလၢၵ်ႈၽေးလႃး ၽေးယိင်းၽေးၸၢႆး ၽေးၽိဝ်ၽေးပႅပ်ႉ ၽေးမႅပ်ႉတႂ်ႈတွင် ၽေးယူႇၼႂ်းၼွင်ၼႂ်းၼမ်ႉ ၽေးယူႇၼႂ်းပၢင်ႇ ၽေးယူႇၸွမ်းပၢင်ႇ ၽေးပိူၼ်ႈၽင်ႇဝႆႉတူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႃႇတႃႉပႆတၢင်း ၽေးၵႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးၵေႃႉၼိုင်ႈလႄႈၵေႃႉၼိုင်ႈ မဝ်ႇထုၵ်ႇမဝ်ႇမႅၼ်ႈၵၼ်ၸိူဝ်းၼၼ်ႉ ႁႂ်ႈမၼ်းႁၢႆၵႂႃႇၵၼ် ၶၼ်ၽႂ်းၽႂ်းၵႂႃႇ ဝၼ်းတႃႇမိူဝ်းၼႃႈ။ သပ်ႉပဢၼ်ႇတရိၵဝိၼႃႇသၼ်တု ဢၼ်ႇတရႄႇၽီ ဢၼ်ႇတရႄႇၵူၼ်း ဢၼ်ႇတရႄႇဝၢၼ်ႈ ဢၼ်ႇတရႄႇသူၼ် ဢၼ်ႇတရႄႇဢၼ်ဢွၼ်ႇဢူဝ်ႈဢၼ်ၵဝ်း တင်းမူတ်းတင်းသဵင်ႈ ႁႂ်ႈမၼ်းႁၢႆၵႂႃႇၵၼ် ၶၼ်ၽႂ်းၽႂ်းၵႂႃႇ ဝၼ်းတႃႇမိူဝ်းၼႃႈ။ သပ်ႉပရေႃးၵႃႇ ဝိၼႃႇသၼ်ႇတု ၼႃႇ ၽေးရေႃးၵႃႇ တၢင်းပဵၼ် မီးမႃးၼႂ်းဢဵၼ် ပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းၼင် ထၢင်ႇမႃးၼႂ်းလုၵ်ႇ ၸုပ်ႇမႃးၼႂ်းတပ်း ၸပ်းမႃးၼႂ်းသႆႈ လူမ်းမႆႈၶမ် ၶိမ်မဝ်ႇဝၢၼ် ၼွၼ်းမဝ်ႇလပ်း ၸိူဝ်းၼၼ်ႉၵေႃႈ ႁႂ်ႈမၼ်းႁၢႆၵႂႃႇ ၶၼ်ၶၼ် ၶႂ်ႈၵႂႃႇ တႃႇဝၼ်းတႃႇမိူဝ်းၼႃႈ။ သပ်ႉပ ဢၼ်ႇတရိၵႃႇ ဝိၼႃႇသၼ်ႇတု ဢၼ်ႇတရႄႇၽီ ဢၼ်ႇတရႄႇၵူၼ်းၼၼ်ႉ တင်းမူတ်းတင်းသဵင်ႈ ဢပႃႇ ဢုပတဝႃႇ ဝိၼႃႇသၼ်ႇတု ဢုပၢတ်ႈၵေႃႈ ဢုပၢတ်ႈၸႂ် ဢုပၢတ်ႈမိူဝ်ႈၼႂ် မိူဝ်ႈၶမ်ႈမိူဝ်ႈၶိုၼ်း ဢုပၢတ်ႈၼႆႉ မီးၶဝ်ႈ ၸိူဝ်းၼၼ်ႉၵေႃႈ မၼ်းႁၢႆၵႂႃႇ ၶၼ်ၶၼ် ၶႂ်ႈၵႂႃႇ တႃႇဝၼ်းတႃႇမိူဝ်းၼႃႈ။ ၵူႈသမ်ႉယႃႉႁၢႆသေမူတ်းသေယဝ်ႉလႄႈ တင်ႈဢဝ်မိူဝ်ႈၼႆႉ ဝၼ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈ တၵႃႇယိင်း တၵႃႇၸၢႆး တၵႃႇၶုၼ် တၵႃႇၼၢင်း ၵူႈၽၢႆႇၵူႈတၢင်း ဝႃႈမုၼ်ၸၢင်းမုၼ်ၸဝ်ႈ ဢမ်ႇဝႃႈ တဵမ်ထဝ်ႈတဵမ်ၵႄႇ တဵမ်ယိင်းတဵမ်ၸၢႆး ၼႂ်းထႃႇၼ ၸေႇတၵၢမ်ႇ တေႃႇသဵင်ႈၵႃႈ ၽူႈပႃး ဝၢၼ်ႈၼွၵ်ႈဝၢၼ်ႈၼႃး ပႃႇႁွင်ႇ ဝၢၼ်ႈတူၵ်း ဝၢၼ်ႈတူၵ်း ဝၢၼ်ႈၵွၵ်ႇ ဝွၵ်ႇၼႃႈ ဝွၵ်ႇၵၼ်မႃး ပႃးၵၼ်ႁွတ်ႈ မႃးထႅဝ်ၼႂ်းၵၢၼ်ၼႂ်းၵျွင်း ယၢမ်းၽွင်းမိူဝ်ႈလဵဝ်ၼႆႉ တင်ႈၼႂ်းၵႂႃႇဝၼ်းတႃႇမိူဝ်းၼႃႈ ၵေႃႉလႂ်ၽႂ်သေ ဢမ်ႇဝႃႈ ႁဵတ်းတေႃႇၵေႃႇမၢၼ် သၢင်ႈတၢင်းယၢၼ်ၶိုၼ်ႈ ဢၵျူဝ်းၸွႆႈမႃး ၸွႆႈထွၵ်ႈၸွႆႈမျွၵ်ႈပၼ် ႁဵတ်းႁႃမႃး ႁဵတ်းႁႃမႃး ငၢႆႈငိုၼ်းၶမ်း ဢုတ်ႉၸႃႇပၼ်ႇတႃႇ လႆလင်ႇသင်ႇမႃး မိူၼ်ၼင်ႇၼမ်ႉဢွၵ်ႇၵႄး မီးမႃး မိူၼ်ၼင်ႇၼမ်ႉဢွၵ်ႇပေႃႇ ပေႃႇမႃး မိူၼ်ၼင်ႇၼမ်ႉဢွၵ်ႇၶူမ် မႃးၸူႉမႃးတူမ် ၵိၼ်ယႃႇမူၵ်းလူင်း ယႃႇယွမ်းလီ ၸွမ်းၵၢၼ်ၵွင် မင်ႇၵလႃႇ သုၶ ၶျၢမ်းသႃႇ ၼႃႇဝႃႇၵႃႇၼႃႇ ဝၼ်းလိုၼ်း ႁႃငိုၼ်းႁႃငိုၼ်းၵေႃႈမၼ်ႈ ႁႃၵၢၼ်ၵေႃႈလႆႈ ႁဵတ်းႁႂ်ႈတူဝ်ပႃး ႁဵတ်းတၢင်းမီးၶွၼ်ႇ ႁဵတ်းလီဢိတ်းလီဢွၼ်ႇ ၵေႃႈ ၵေႃႈၵိၼ်ယႃႇသဵင်ႈလူႇ ယႃႇသဵင်ႈတၢင်း ယႃႇသဵင်ႈၵိၼ်ဢွၵ်ႇ ႁႂ်ႈၵိူတ်ႇလႆႈ ၶဝ်ပေႃးလႆႈယူႇလူၺ်ႈသုၶ ၶျၢမ်းသႃႇ ၵႂႃႇဝၼ်းတႃႇမိူဝ်းၼႃႈ ႁဵတ်းၵေႃႈ မၢၵ်ႇမၼ်းပုင်ႇပုင်ႇ ႁူင်းမၼ်းၵွၼ်ႈၵွၼ်ႈ ၵိၼ်ယႃႇမူၵ်းလူင်း ယႃႇယွမ်း လီၸွမ်းၵၢၼ်ၵွင် သုၶ ၶျၢမ်းသႃႇ ၵႂႃႇဝၼ်းတႃႇမိူဝ်းၼႃႈ ငိုၼ်းၶမ်း ဝၵ်းပၢႆႉသၢႆႉ ဢဝ်မႃး ဝၵ်းပႃႉၶႃ ဢဝ်တဝ်ႈၶဝ်ႈ ၶိုၼ်းငိုၼ်းၼမ်ၶမ်း ၼိုင်ႈလႄႈ ၽုၼ်ႇလႄႈ ဢုပ်ႉၸႃႇ ပီႇတိ တဵမ်ယေးတဵမ်ယွင် ႁႂ်ႈလီသွၼ် တွၼ်းသေၵဝ်ႇ ဢၵျူဝ်းမႃးထွၵ်ႈမျွၵ်ႈပၼ် ႁႂ်ႈလီသေမိူဝ်ႈၵူႈၽွၵ်ႈ လီသေမိူဝ်ႈၵူႈၽဝ်ႇ ဢၵျူဝ်းမႃးထွၵ်ႈပၢၵ်ႇယၢမ်း ၼႂ်းၵႂႃႇဝၼ်းတႃႇမိူဝ်းၼႃႈ တၵႃႇၶဝ် ၵူႈၵေႃႉၵူႈၵူၼ်း ပၢၵ်ႇႁႂ်ႈယမ် တၢင်းႁႂ်ႈၵႃႈ ဝႃႈသင်ပဵၼ်ၼၼ်ႉ ယၢပ်ႇသလီႇ ႁႂ်ႈတူဝ်ၽူင်းတၼ်းၶူး ႁႂ်ႈၶိုၼ်ႈ ႁႂ်ႈၸိုၼ်ႈၼင်ႇလၢဝ် လႆႈၶၢဝ်ၼင်ႇလိူၼ် မိူၼ်ၼင်ႇသၢႆဝၼ်း ဢလူဝ်ႇၽႂ်လူဝ်ႇမၼ်း သုတႅင်းယွတ်ႈ တႃႇတႅင်းဝွင်ႇ သွင်ႇတႅင်းမျွၵ်ႈ ၵုသူဝ်ႇထွၵ်ႈတၢင်းလီ 10 ပီၵေႃႈပီၼႆႉ 10 လိူၼ်ၵေႃႈလိူၼ်ၼႆႉ 10 ဝၼ်းၵေႃႈဝၼ်းၼႆႉ ဢၵျူဝ်းမႃးထွၵ်ႈမျွၵ်ႈ ၵႂႃႇ ၵႂႃႇဝၼ်းတႃႇမိူဝ်းၼႃႈ ပၢၵ်ႇၵႃႈၵမ်းလီ ၽီဢၼ်ၽီမႅတ်ႉတႃႇ ၶုၼ်ဢၼ်ၶုၼ်မႅတ်ႉတႃႇ ၵူၼ်းဢၼ်ၵူၼ်းမႅတ်ႉတႃႇ ၼၢင်းဢၼ်ၼၢင်းမႅတ်ႉတႃႇ သုၶ ၶျၢမ်းသႃႇ ယဵၼ်ၸႂ်ယဵၼ်လႂ်ၵေႃႈ တေႃႇၵေႃႈဢၼ်လႂ်ၵေႃႈ မၼ်းယူႇလီၵိၼ်ဝၢၼ် ၵႂႃႇဝၼ်းတႃႇပၢႆးလိုၼ်း ႁႃငိုၼ်းၵေႃႈမၼ်း ႁႃၵၢၼ်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ ဢွၵ်ႇမႃးယဝ်ႉၵေႃႈ ယႃႇၵႅင်ႉ ယႃႇၵႅင်ႉ ယႃႇမႅင်းလီသေ ဝၼ်းလႅင်းၵႂႃႇဝၼ်းတႃႇမိူဝ်းၼႃႈ ၸူးၸွႆႈမႃး ၸွႆႈထွၵ်ႈၸွႆႈမျွၵ်ႈ ယူႇလူၺ်ႈၶၼ်တီႈသၢဝ်း ၶျၢမ်းသႃႇ တူဝ်ၽႂ်ၸႂ်မၼ်း တဵမ်ဝၼ်းတဵမ်ၶိုၼ်း ဢုတ်ႉၸႃႇၽၼ်ႇတႃႇ ပီႇၸေး တဵမ်ယေးတဵမ်ယွင် ပွင်လႂ်ၵေႃႈ ႁဵတ်းႁႃမႃးငၢႆႈ ၵူႈၽူႈၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ယူႇလူၺ်ႈ ဢႃႇယု ဝၼ်ႇၼ သုၶ ၽလ ပတိထၼ လႃႇၽ ၶေႃးၵီႇ သင်ဝႃႈ ၽြႃးပဵၼ်ၸဝ်ႈ မီးတႄႇပေႃႇမိူဝ်ႈလႂ်ဝၼ်းလႂ်သေဢမ်ႇဝႃႈ တၵႃႇယိင်းၸၢႆးၶိင်းၼၢင်းၶဝ် ဝႃႈမုၼ်ၸဝ်ႈမုၼ်ၸၢင်း တင်းတၵႃႇယိင်းၸၢႆး တင်းမူတ်းတင်းသဵင်ႈ ပႅတ်ႈသေ တေႃးသ လေႃးၽ မႃႇၼ တိတ်ႉထိ ဝိၵိၸိတ်ႉၸႃႇ ပျႃႇပတ ထိၼမိတ်ႉထ ၵုၵ်ႉၵုၵ်ႉၸႃႉ တင်းမူတ်းတင်းသဵင်ႈသေလႄႈ သင်ႇၵၢၼ်းၶမ်းဝႆႉ တူဝ်သဝ်ႁူဝ်သဝ်ၵျွင်း ယၢမ်းၽွင်းၽြႃးပဵၼ်ၸဝ်ႈ ပေႃႇၵမ်ႉပေႃႇၽွႆး တူၼ်ႈၵူၺ်းမုၼ်သၽၢင်ႇ ထုၵ်ႇလႆႈပဵၼ်သင်ႇၵေႃႈလႆႈပဵၼ် ထုၵ်ႇလႆႈပဵၼ်ရႁၼ်းတႃႇၵေႃႈလႆႈပဵၼ် ထုၵ်ႇလႆႈပဵၼ်ယၵ်ႉၵသႃႇဝၵ်ႉၵၵေႃႈလႆႈသင် ထုၵ်ႇလႆႈပဵၼ်ပၵတိသႃႇဝၵ်ႉၵသေၵေႃႈလႆႈသင် ထုၵ်ႇလႆႈပဵၼ်မႁႃႇသႃႇဝၵ်ႉၵသေၵေႃႈလႆႈသင် ႁႂ်ႈလႆႈပဵၼ်ဢႁႃႇယႁႃႇယၵႃႇ သူလႆႈပႅတ်ႇတိၵ်းၵေႃႈလႆႈပႅတ်ႇတိၵ်း တိၵ်းၽႂ်ၸႂ်မၼ်း ဝၼ်းၽြႃးပဵၼ်ၸဝ်ႈပေႃႇၼၼ်ႉလႄႈ ထူပ်းႁၼ် ထူပ်းႁၼ်ပၢၼ်သႅင်ၶမ်းလႅင် ၽြႃးယႃႇ ယႃႇၵၢတ်ႈယႃႇၵၢင်ႈၼႃႈ တၢင်းၽြႃးပဵၼ်ၸဝ်ႈပႆႇပေႃႇ ႁႂ်ႈလႆႈၸေႃႇၸေႃးၵျႃႉ ၵျႃႉၵႃႉထုၵ်ႇၶၢႆလီ ႁဵတ်းတေႃႇပေႃႇမၢၼ် ယူႇလီၵိၼ်ဝၢၼ် ဢၵျူဝ်းတၢင်းလီ မႃးထွၵ်ႈမျွၵ်ႈပၼ် မိူၼ်ၼင်ႇၸွင်ႈလူင်လီ ထီးလူင်ၵၢင်ႈႁူဝ်မၼ်း ႁူမ်ႇႁၢင်ႈမုင်းတူဝ် ႁူမ်ႇတူဝ်မုင်းၶိင်း ႁူမ်ႇယိင်း ႁူမ်ႇၸၢႆး ႁူမ်ႇႁိူၼ်း ႁူမ်ႇယေး ႁူမ်ႇဢုတ်ႉၸႃႇပိတ်ႉၸေး ႁူမ်ႇႁႆႈ ႁူမ်ႇၼႃး ႁူမ်ႇၵႃး ႁူမ်ႇလူတ်ႉ ႁူမ်ႇလေႃႉ ၵေႃႉလႂ်ၽႂ်ၵေႃႈ ယူႇၼႂ်းတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢုတ်ႉၸႃႇၶျၢမ်းသႃႇ ၵႂႃႇဝၼ်းတႃႇမိူဝ်းၼႃႈ ၵေႃႉလႂ်ၽႂ်ၵေႃႈ သူးဢဝ်ယွၼ်းဢဝ် မိူၼ်ၼင်ႇ သထေးၸေႃးတိၵ ၸႃႇတိလ မေႇတိၵ ၵႃႇၵဝၼ်ႇၼ သထေးလူင်ႁႃႈၸဝ်ႈ ၶဝ်ႈၶိုၼ်းငိုၼ်းၼမ်ၶမ်းလိူင် ပိူင်တူဝ်ပိူင်ၸႂ် ပိူင်သုၵ်ႉသႂ်ၶျၢမ်းသႃႇ ႁဵတ်းတေႃႇၵေႃႇမၢၼ် ယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်း တင်းၵေႃႉဢၼ်ၶႂ်ႈမႃးလႄႈ မဝ်ႇၸၢင်ႈမႃး ၵေႃႉဢၼ်ၶႂ်ႈမႃးလႄႈ မဝ်ႇၸၢင်ႈတဝ်ႈ တဵမ်ၼုမ်ႇတဵမ်ထဝ်ႈ တင်းမူတ်းတင်းသဵင်ႈ ယူႇၼႂ်းသုၶၶျၢမ်းသႃႇ မိူၼ်ၼင်ႇၵႂၢမ်းၽႃႇသႃႇသူးတွင်း ဢၼ်မႃးလႄႈ ဢၼ်လႆႈမႃးထႅဝ်ၼႂ်းၵၢၼ်ၼႂ်းၵျွင်းၵေႃႈ သူးတွင်းႁႂ်ႈပျေႉၸုင်ႇဢဝ်ၽိူင်ႇမၼ်းသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၶိုၼ်းႁႂ်ႈၶဝ်တင်းမူတ်းတင်းသဵင်ႈ ၵူႈၶုၼ်ၵူႈၼၢင်း ၽၢႆႇၼႂ်းသင်ႇၶႃႇတေႃႇၸဝ်ႈ ပဵၼ်ငဝ်ႈပဵၼ်မုၼ် ၶိုဝ်းသေၼၼ်ႉၵႃႈ တၵႃႇသတ်ႉထႃး ဢမျႃးတင်းမူတ်းတင်းသဵင်ႈ လႆႈမႃးၶၢမ်ႇဢဝ် သရၼႃႇၵုင်ႇသၢမ်ပႃး လႆႈမႃးၶၢမ်ႇဢဝ် သရၼႃႇၵုင်ႇႁူၵ်းပႃး လႆႈမႃးၶၢမ်ႇဢဝ် သရၼႃႇၵုင်ႇၵဝ်ႈပႃး တၢင်ႇဝႆႉၶီႈမွင်ႈ သွင်ႁူဝ် ႁင်းၽႂ်ႁင်းမၼ်းယဝ်ႉ ၵူႈၵေႃႉၵူႈၵူၼ်း ၵူႈၵူၼ်းၵူႈၼၢင်း လိူဝ်သေၼႆႉပႆႇပႃး တၵႃႇသတ်ႉထႃးၶဝ် သမ်ႉၶၢမ်ႇဢဝ်ထႅင်ႈ ပိၼ်ႇၸသီႇလႁႃႈပႃး ၼႆႉၵေႃႈ မႃးတၢင်ႇဝႆႉ ၼိူဝ်ႁူဝ်တူဝ်ၸႂ် ႁင်းၽႂ်ႁင်းမၼ်းယဝ်ႉ။ တၵႃႇသတ်ႉထႃးၶဝ် ဢၼ်လႆႈမႃးၶၢမ်ႇဢဝ် သရၼႃႇၵုင်ႇ သၢမ်ပႃး ႁူၵ်းပႃး ၵဝ်ႈပႃး ဢၼ်ၼၼ်ႉ ယူႇၵႂႃႇၵေႃႈ ပွင်ႇၸႂ်လီၼႆ ႁဝ်းၵႂႃႇလၢတ်ႈပၼ်လႅင်းလႅင်း လၢတ်ႈပၼ်တီႈၸိုဝ်ႈတီႈၸႂ်မၼ်း သရၼၵုင်ႇသၢမ်ပႃး ဢၼ်တၵႃႇသတ်ႉထႃးၶဝ်ၶၢမ်ႇဢဝ်ၼၼ်ႉ ႁွင်ႉဝႃႈ ပုတ်ႉထင်ႇ သရၼင်ႇ ထမ်ႇမင်ႇ သရၼင်ႇ သင်ႇၶင်ႇ သရၼင်ႇ ပဵၼ်သရၼၵုင်ႇသၢမ်ပႃး။ ပေႃးမႃးသႂ်ႇထႅင်ႈတူႉမၼ်းယဝ်ႉ ပုတ်ႉ တုတိယမ်ႇပိ ပုတ်ႉ တုတိယမ်ႇပိ ထမ်ႇ တုတိယမ်ႇပိ သင်ႇၶင်ႇယဝ်ႉ ပဵၼ်သရၼၵုင်ႇႁူၵ်းပႃး။ သမ်ႉမႃးသႂ်ႇထႅင်ႈတမၼ်းယဝ်ႉ တတိယမ်ႇပိ ပုတ်ႉထင်ႇ သရၼင်ႇ တတိယမ်ႇပိ ထမ်ႇမင်ႇ သရၼင်ႇ တတိယမ်ႇပိ သင်ႇၶင်ႇ သရၼင်ႇၼၼ်ႉ ပေႃးမႃးသႂ်ႇတီႈၼႆႈ ၸေႇၸုယဝ်ႉ ပဵၼ်သရၼၵုင်ႇၵဝ်ႈပႃး။ ဢၼ်ၼႆႉ တၵႃႇသတ်ႉထႃးၶဝ် ဢဝ်တၢင်ႇဝႆႉ ၵီႈမွင်ၸွမ်ႁူဝ် တဵမ်ယိင်းတဵမ်ၸၢႆး တဵမ်ၶိင်းတဵမ်ၼၢႆးယဝ်ႉ။ လိူဝ်သေၼၼ်ႉပႆႇၵႃႈ ဢၼ်ၽြႃးပဵၼ်ၸဝ်ႈ ဢဵတ်းလူႁဝ်း သတ်ႉထႃႇတၵႃႇ သတ်ႉတဝေႇရိယ တင်းမူတ်းတင်းသဵင်ႈ ၼရၵၵမ်ႇၽႃႇလူင်ၼႆႉ ဢပမႃႇတေၼ တင်ႇဝတေႇထ ယႃႇပေလူင်တူဝ်လိုမ်းၶိင်း ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈ သင်ႇသွၼ်သုင်းမႆႉဝႆႉ သင်ႇသွၼ်သုင်းမႃးဝႆႉၼၼ်ႉ မၼ်းပဵၼ်ဢၼ်လႂ်လႃႇၼႆ ပဵၼ်သိၼ်ႁႃႈၼႆယဝ်ႉ ဝႃႈ။ သိၼ်ႁႃႈၼႆႉ တင်ႈဢဝ် ပႃႇၼႃႇတိပႃႇတ ဢတိၼ်ႇၼ ၵႃႇမေႇသု မုသႃႇ သုရႃႇမေႇရယၼႆႉ မၼ်းမျၢတ်ႈလွၼ်ႉတွၼ်းတၢင်ႇပိူၼ်ႈ တင်းမူတ်းတင်းသဵင်ႈၼေႃႈ။ ၽႂ်ၶႂ်ႈလီၶႂ်ႈၵျႃႉၼႆၵေႃႈ ၽႂ်ၶႂ်ႈမီးၵၢၼ်လီၵုသူဝ်ႇၼႆၵေႃႈ ႁပ်ႉဢဝ်ပဵၼ်ၸႃႉၸိၼ်ႇတႁႃႈပႃးၼႆယဝ်ႉဝႃႈ။ ၽြႃးပဵၼ်ၸဝ်ႈ ၸင်ႇလႆႈသင်ႇသွၼ်သုင်းမႃးဝႆႉဝႃႈ ယႃႇပေလူင်တူဝ်လိုမ်းၶိင်းၼႃႇ ၼႆ ဢပမႃႇတေၼ တင်ႇဝတေႇထၼၼ်ႉ ယႃႇပေလူင်တူဝ်လိုမ်းၶိင်းဝႃႈ။ ဢမ်ႇဝႃႈယိင်း ဢမ်ႇဝႃႈၸၢႆးၼေႃႈ ဢမ်ႇဝႃႈၼုမ်ႇဝႃႈထဝ်ႈ ဢမ်ႇဝႃႈမုၼ်ၸဝ်ႈသင်ႇၶႃႇ ပေႃးဢမ်ႇလိုမ်းသိၼ်ၼႆ လီၼႃႇ လီၼႃႇ ဢေႃႈ။ တၵႃႇႁဝ်းၶဝ် သမ်ႉလႆႈဢဝ်တူဝ်ၸိုဝ်ႈသႂ် ၸႂ်ၵႅတ်ႇၸၢင်ႇၼႆလႄႈ ဢဝ်သရၼၵုင်ႇ တၢင်ႇၶီႈမွင်ၸွမ်ႁူဝ်ၵႃႈ ၵိုဝ်းပႃးဢမၽၼ်းတေၶၢမ်ႇဢဝ် တင်ႈဢဝ် တဵမ်ဢဝ် ပႃႇၼႃႇတိပႃႇတ ဢတိၼ်ႇၼ ၵႃႇမေႇသု မုသႃႇ လႄႈ ၼၼ်ႉမၼ်းယႃႉၼႃႇ သုရႃႇ တီႈၼၼ်ႈမၼ်းယၢပ်ႇၼႃႇ ၼႆဝႃႈ။ ၵွႆးၵႃႈ ၵမ်းၼႆႉ ႁႃႈသဵၼ်ႈၼၼ်ႉ ပဵၼ်လႆႈသဵၼ်ႈလႂ်ၵေႃႈ ၵမ်ႁင်းၽႂ်မၼ်းၼႃႇ ၵမ်မၼ်ႈမၼ်ႈ ပၼ်ႇၵႅၼ်ႇၵႅၼ်ႇ ယႃႇပေမၼ်းလူမ် ယႃႇပေမၼ်းသွၼ်ႇ ယႃႇပေမၼ်းႁၢႆ ယႃႇပေမၼ်းတူၵ်း။ ပေႃးလႆႈၵမ်ဝႆႉ ၵႄႈဢူၵ်းၵႄႈၸႂ် တၢင်ႇၶီႈမွင်ၸွမ်ႁူဝ်ယဝ်ႉ ႁႂ်ႈမၼ်းမၼ်ႈ တူဝ်ၽႂ်ၸႂ်မၼ်း ၵႂႃႇဝႃႈတၢင်ႇၼၼ်ႉၼႃႇ။ ဢမ်ႇပေႉဝႃႈ တင်းႁႃႈသဵၼ်ႈၼႃႇ ဢမ်ႇပေႉဝႃႈ တင်းႁႃႈသဵၼ်ႈ ၵမ်ဢဝ်ပႃႇၼႃႇတိပၢတ်ႈၵေႃႈလီ ၵမ်ဢတိၼ်ႇၼႃႇၵေႃႈလီ ၵမ်ၵႃႇမေႇသုၵေႃႈလီ ၵမ်မုသႃႇၵေႃႈလီ ၵမ်သုရႃႇၵေႃႈလီ ဢၼ်ၼႆႉ ႁဝ်းပူၼ်ႉတၢင်းသီ တင်းမူတ်းတင်းသဵင်ႈယဝ်ႉ ဢမ်ႇမီးတၢင်းသုင်ႇသႂ်ႇမႆႈၸႂ် ၵမ်ဢၼ်လႂ်ၼၼ်ႉၵေႃႈ ၸူဝ်းတေပၼ်ႁဝ်းယူႇ တၵႃႇႁဝ်းၶဝ်ၼေႃႈ။ ႁဝ်းဝႃႈ ၵမ်ပႃႇၼႃႇတိပၢတ်ႈ ၵမ်လႆႈၼႆၵေႃႈ ႁဝ်းလႆႈၵမ်ဢတိၼ်ႇၼႃႇ။ ဢတိၼ်ႇၼႃႇၼၼ်ႉ မၼ်းပဵၼ်သင်ဝႃႈ မၼ်းၶႂ်ႈဝႃႈလႃႇ ပႃႇၼႃႇတိပၢတ်ႈ ယႃႇသၢပ်ႇသင်တၢႆဝႃႈ ၸိူဝ်းမီးပိူၼ်ႈ ဢၼ်ပိူၼ်ႈမီးသၢႆၸႂ်မိူၼ်ႁဝ်းၼၼ်ႉ ယႃႇပေဢဝ်ပိူၼ်ႈၶႂ်ႈၼႆၼေႃႈ။ ယုမ်ႇၵိၼ်လႆႈ ယုမ်ႇယိူၼ်ႉလႆႈ ယုမ်ႇၵၼ်လႆႈ။ သင်ဝႃႈထႅင်ႈ ဢတိၼ်ႇၼ တၼ်ႇၼႃႇ ဢုတ်ႉၸႃႇ ၵူၼ်းတင်းလူင်တင်းလၢႆၼၼ်ႉ ဝႃႈပိူၼ်ႈၶၢႆ ဝႃႈပိူၼ်ႈသိုဝ်ႉၼေႃႈ ဝႃႈမီးၼႂ်းယေးၼႂ်းယွင် ဝႃႈမီးၼႂ်းႁႆႈၼႂ်းသူၼ် ဝႃႈမီးၼႂ်းတူင်ႈၼႂ်းၼႃး ဢၼ်ၼၼ်ႉ ပေႃးဢမ်ႇလႆႈယွၼ်းၸဝ်ႈပိူၼ်ႈၼၼ်ႉ ယႃႇပေဢဝ် ၼႆဝႃႈ။ ဢၼ်ၼၼ်ႉပဵၼ်ဢတိၼ်ႇၼႃႇ။ ၵမ်းၼႆႉ ၵႃႇမေႇသု ဢၼ်ၼၼ်ႉၼႃႇ ၽူဝ်ပိူၼ်ႈ မေးပိူၼ်ႈၼေႃႈ ႁဝ်းယႃႇဢုပ်ႇ ႁဝ်းယႃႇၵဝ်း ၵႃႈပဵၼ်ၶႂ်ႈလဝ်ႈ ပိူၼ်ႈဢဝ်ယဝ်ႉ ပိူၼ်ႈဢဝ်ယဝ်ႉ ၼႆဝႃႈ။ ပိူၼ်ႈဢဝ်ယဝ်ႉ မၼ်းၵဵဝ်ႇႁဝ်းသေတႃႉ ၶဝ်ၵႂႃႇယႃႉပိူၼ်ႈ မၼ်းပဵၼ်ၽေးဝႃႈ ဢုပ်ႇၽေးပိူၼ်ႈၵေႃႈ ပဵၼ်ဢမူႉဝႃႈ ၽိတ်းၵႃႇမေႇသု ပိူၼ်ႈၸၢင်ႈမႂ်ႇႁူဝ် ၼႆဝႃႈ။ ႁဝ်းၵႂႃႇဢုပ်ႇၽူဝ်ပိူၼ်ႈၵေႃႈ မေးပိူၼ်ႈႁၵ်ႉၸင်းႁဝ်း ၼႆဝႃႈ လႆႈယိၼ်းၼေႃႈ။ သတိလီလီၸႃႉ ၵၢမ်ႇၵႃႇမေႇသုလီယူႇ ၼႆဝႃႈ။ ၵမ်းၼႆႉ မုသႃႇဝႃႇတႃႇ မၼ်းမီးသီႇပိူင်ဢႃႈၼေႃႈ။ သမ်ႇပပ ၽရုတ်ႉတ ပိသုၼ မုသႃႇဝႃႇတႃႇ လွင်ႈလႃႇ လွင်ႈပွင်ႇ လွင်ႈထူၺ်ႈၼူၺ်ႈပိူၼ်ႈ လွင်ႈသေႃးလီမေႃလီပိူၼ်ႈ လွင်ႈဢၼ် သဵင်ပွင်ႇသဵင်လႃႇ လွင်ႈပွင်ႇ လွင်ႈပႅတ်ႉၸိူဝ်းၼႆႉ ယႃႇပေႁႂ်ႈမီး ၼႆဝႃႈ။ ၽြႃးပဵၼ်ၸဝ်ႈသင်ႇသွၼ်သုင်းမႃးဝႆႉ ပေႃးၶႂ်ႈၸိုၼ်ႈသႂ် ပေႃးၶႂ်ႈၸိုၼ်ႈသႂ်ၼေႃႈ။ ၵူၼ်းႁဝ်းၼႆႉ မၼ်းယိူၼ်ႉလႆႈၼၼ်ႉၼႃႇ လွင်ႈသေႃးလီမေႃလီဝႃႈ လွင်ႈၼူၼ်းသူၼ်း ပိူၼ်ႈၽိတ်းၵၼ်ဝႃႈ လွင်ႈလႃႇ လွင်ႈပွင်ႇႁဵမ်ဝႃႈ လွင်ႈပႅတ်ႉႁဵမ်ဝႃႈ မၼ်းၵမ်လႆႈလႄႈ ႁဝ်းၵေႃႈဢမ်ႇလႆႈၸၢင်ႈဢၵျူဝ်းတၢင်းလီ ဝႃႈတႄႉဝႃႈလႆႈ ႁဝ်းသမ်ႉၵမ်လႆႈၼေႃႈ။ ၵမ်းၼႆႉ သုရႃႇမေႇရယ မၼ်းၼၼ်ႉ ယႃႇပေၵိၼ်လဝ်ႈမဝ်းၶေးၼႃႇ ယႃႇပေၵိၼ်လဝ်ႈမဝ်းၵမ်ၼႃႇ ဝႃႈ။ ဢၼ်ၼၼ်ႉ ႁႂ်ႈၵမ်မၼ်ႈမၼ်ႈ ပၼ်ႇၵႅၼ်ႇၵႅၼ်ႇ ၽႂ်ၵမ်ၵေႃႈ လႆႈၸၢင်ႈၵုသူဝ်ႇ ၽႂ်ၵမ်ၵေႃႈ မၼ်းတေၶၢမ်ႇဢပျတ်ႈ ၼႆဝႃႈၼၼ်။ ပဵၼ်ဢပျတ်ႈတင်းႁႃႈသဵၼ်ႈၼႃႇ ၵေႃႈယႃႇပေၵမ်လဵၼ်ႈၵမ်သဵၼ်ႈလႂ်ၵေႃႈယဝ်ႉ ဢၵျူဝ်းၼၼ်ႉ မၼ်းတေပၼ်ႁဝ်းထၢင်ႇထၢင်ႇသႃးသႃးယဝ်ႉ။ တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ၽြႃးပဵၼ်ၸဝ်ႈဢဵတ်းလူႁဝ်းလႄႈ သင်ႇသွၼ်သုင်းမႃးဝႆႉၼေႃႈ။ ၵူၼ်းႁဝ်းၼႆႉ ၵႆႉမီးၼႃႇ ၵမ်သိၼ်ပႅတ်ႉၼႆ ၵမ်ၵွတ်ႇၵမ်ပႅတ်ႉၼေႃႈ။ ၵမ်တႄႉၵမ်ဝႃႈ ၵမ်ထိုင်မိူဝ်းၼႃႈႁႃႈႁူၵ်း ၵႆႉဢဝ်တူၵ်းၽူင်းတူၵ်းႁၢႆတႄႉ ၵမ်ထိုင်ငဝ်ႈထိုင်ပၢႆ ၵႆႉဢဝ်သွၼ်ႇတႅၼ်းႁႂ်ႈၵေႇယိူဝ်ႈၵေႇယႃႈ ဝႃႈတီႈဝႃႈ ၵမ်ႁဝ်းသမ်ႉ ၵမ်တႄႉမၼ်းလူမ်မၼ်းလၢင်ၵႂႃႇ မၼ်းဢဝ်တူၵ်းၽူင်းတူၵ်းႁၢႆၵႂႃႇ ပုင်ႇၸၢမ်ႇတႄႉ ႁဝ်းဝႃႈၵမ်လဝ်ႈၼႆလူး။ ၼႂ်းဝႃႈ 3 လိူၼ်ဝႆႉ ႁၵ်းၵမ်ၼွၵ်ႈမႃးလႄႈ ႁၵ်းၵမ်ဝၢင်းမူတ်း ၼၼ်ႉႁိုဝ် ၸိူင်ႉၼၼ် ၶဝ်ဝႃႈမၼ်းၵမ်သိၼ်မႃး မၼ်းၼမ်မၢၼ်ႇၼေႃႈ။ ႁဝ်းၵမ်ၼႂ်းဝႃႈမၼ်းယဝ်ႉၵေႃႈ လွင်ႈဝႃႈမၼ်းၸၢင်ႈပဵၼ်သင် ႁဝ်းၵမ်ၵႂႃႇၶႅၼ်း ဢၵျူဝ်းမႃးထိုင်ႁဝ်း။ ဢၼ်ႁဝ်းႁဵတ်းလီမီး 3 လိူၼ်ဝႆႉ ဢၼ်ႁဵတ်းလီမီးပဵၼ် 9 လိူၼ်။ ဢဝ်ႁွႆးၸၢင်ႉမႃး ဢဝ်ႁွႆးမႃမႃး ယူႇႁွႆးၸၢင်ႉ ၵူဝ်ဢမ်ႇထူမ်လႆႈ ၵူဝ်ဢမ်ႇထူမ်လႆႈၼေႃႈ။ သင်ဝႃႈႁဝ်းႁဵတ်းလီ 9 လိူၼ်လႄႈ ဢၼ်လီမီး 3 လိူၼ်လႄႈ ႁွႆးၸၢင်ႉ ယဵပ်ႇႁွႆးမႃယင်းၶႅင်ႇ ဢၼ်ၼၼ်ႉ ၽႂ်ၵေႃႈသတိယင်းၽႂ်မႃးၼေႃႈ။ ၵူႈၵေႃႉၵူႈၵူၼ်း ၵူႈၵူႈၵူႈၼၢင်း သူလႃႇမူႇရိယႃႉ မၼ်းၸၢင်ႈယႃႉၵမ်းလဵဝ်ၼေႃႈ။ ႁဝ်းဝႃႈ ၵမ်ႇမတိၼ်ႇၼႃႇ ၵႃႇမေႇသုမုတ်ႉသႃႇၵေႃႈ ၸိူဝ်းၼၼ်ႉၵေႃႈ ႁဝ်းၵမ်ဝႆႉၵေႃႈ မၼ်းလီမၼ်းယႃႉၼေႃႈ မၼ်းယႃႉၶဝ်ၼႃႇ။ ပေႃးႁဝ်းၵမ်သူလႃႇၼႃႇ ပေႃးလႆႈၸိုင် မၼ်းၸၢင်ႈယႃႉယဝ်ႉ။ ဢၼ်ႁဝ်းၵမ်ဝႆႉၸိူဝ်းၼၼ်ႉၵေႃႈ မၼ်းၸၢင်ႈႁဝ်းပႃးမဝ်း ပႃးႁဝ်းၶီ ပႃးႁဝ်းလူႉၵႂႃႇၵမ်းလဵဝ်။ ၵဝ်ၶဝ်ဝႃႈ လီမၼ်ႈပၼ်ႈၵႅၼ်ႇယဝ်ႉ လီၵမ်မၼ်ႈမၼ်ႈယဝ်ႉ။ ႁဵတ်းႁိုဝ်လီဝႃႈ လီၵမ်မၼ်ႈၼႃႇ မၼ်းပဵၼ်ၸိူဝ်ႉဢၼ်မျၢတ်ႈသေပိူၼ်ႈ လီသေပိူၼ်ႈ မျၢတ်ႈသေပိူၼ်ႈ လူႇတၢၼ်းၵၼ်လႂ်သေတႃႉၵေႃႈ ႁဝ်းၵုမ်ႇၵႂႃႇၶၢမ်ႇဢပျၢတ်ႈ ဢေးတီႈၵုသူဝ်ႇႁဝ်းၼၼ်ႉလႆႈၸၢင်ႈၼေႃႈ။ ႁဝ်းၽႃႇဝၼႃႇၵမ်ႇမထၢၼ်း တီႈၽႅၼ်ႇၼင်ႈၵတ်းပၼ်လႂ်သေတႃႉၵေႃႈ ပေႃးဢမ်ႇမီးသိၼ်ၵေႃႈ ႁဝ်းၼၢၼ်းလႆႈၸၢင်ႈ မၼ်းၵုမ်ႇၵႂႃႇပႅတ်ႈ မၼ်းၵုမ်ႇၵႂႃႇပႅတ်ႈလိူၼ်ပႅတ်ႈဝၼ်း ၵုမ်ႇၵႂႃႇၶၢမ်ႇဝူတ်ႈသိၼ်ၼၼ်ႉ တဵင်ႈတဵင်ႈယဝ်ႉ။ ၵုသူဝ်ႇလူႇဝႆႉၵေႃႈ ႁဝ်းဢမ်ႇလႆႈၸၢင်ႈ ၽႃႇဝၼႃႇၵမ်ႇမထၢၼ်းဝႆႉၵႃႈလႂ်ၵေႃႈ ပေႃးဢမ်ႇမီးသိၼ် ႁဝ်းဢမ်ႇလႆႈၸၢင်ႈ။ ၵမ်းၼႆႉ သိၼ်ႁဝ်းၵေႃႈမၼ်ႈၼႄ တႃႇၼႁဝ်းၵေႃႈလူႇႁေ ပေႃးလူႇၵေႃႈၸၢင်ႈယဝ်ႉ။ သိၼ်ႁဝ်းၵေႃႈမၼ်ႈၼႄ ၵမ်ႇမထၢၼ်းႁဝ်းၵေႃႈ ၵတ်ႉၶႅၼ်ႇၵႅၼ်ႇၶႅင်ၼႆၵေႃႈ လႆႈၸၢင်ႈဢၵျူဝ်းယဝ်ႉ။ ၵမ်းၼႆႉ ႁဝ်းၵုမ်ႇၵႂႃႇတွပ်ႇဢပျၢတ်ႈ ဢဝ်တီႈတီႈၵုမ်ႇၸၢင်ႈတႅၵ်ႈမိူၼ်ႁိုဝ်ၼႆ ၵမ်းၼႆႉ တႃႇၼၼၼ်ႉ ႁဝ်းႁဵတ်းဝႆႉယဝ်ႉဢႃႈ လူႇယဝ်ႉ တၢၼ်းယဝ်ႉဢႃႈ သီႇလႁဝ်းသမ်ႉ မီးၵုမ်ႇၵႂႃႇၶၢမ်ႇဢပျၢတ်ႈသိၼ်ၼၼ်ႉ။ ပုင်ႇၸၢင်ႈႁဝ်းႁဵတ်းၼႃးပီၼႆႉ လႆႈၶဝ်ႈၼမ်ယဝ်ႉ တဵမ်ယွင်တဵမ်ယေး ၶဝ်ႈၽႅဝ်ႁိူၼ်းၽႅဝ်ယေး ၵမ်းၼႆႉ ႁဝ်းသမ်ႉလူဝ်ႇၵႂႃႇၶၢမ်ႇၵၼ်ၼႂ်းၶွၵ်ႈၼၼ်ႉလူး တွင်ႈတၼ်းမႃးၵိၼ်ၶဝ်ႈၵႃႈႁိူၼ်းၼၼ်ႉ တၼ်းလႆႈမႃးၵိၼ်ၼေႃႈ။ ႁဝ်းၵၼ်ႁဵတ်းတႄႉႁဵတ်းဝႃႈ ပေႃးမီးသိၼ်ႁႃႉ ၵေႃႈလႆႈၵႂႃႇၶၢမ်ႇၵိၼ်ဢပျၢတ်ႈလူး ၵုသူဝ်ႇမၼ်းထွၵ်ႈဢဝ်ၼႃႇ ၵႂႃႇၵႂႃႇၶၢမ်ႇၶွၵ်ႈယွၼ်ႉသိၼ်ဝႆႉယဝ်ႉ ႁဝ်းဢမ်ႇတၼ်းလႆႈမႃးၵိၼ်ၶဝ်ႈၵႃႈႁိူၼ်းၼၼ်ႉ ယၢပ်ႇတႄႉ။ ၸွင်ႇပေႃးသိၼ်ႁဝ်းမျၢတ်ႈယဝ်ႉ ပေႃးလႆႈတႄႉ ႁဝ်းသူင်ႇသွမ်းသူင်ႇပၢၼ်း လူႇတၢၼ်း မွၵ်ႇလုၵ်ႈမၢၵ်ႇ မွၵ်ႇလူင်မၢၵ်ႇလုၵ်ႈဝႆႉၵေႃႈ ၵုသူဝ်ႇမၼ်းငၢႆႈငၢႆႈ ၵေႃႈၵႂႃႇဢဝ်ၶဝ်ဝႃႈ ၸွင်ႇဝႃႈ ၽူႈလႂ်ၽႂ်ဝႃႈ ၵမ်သိၼ်ယၢပ်ႇၵမ်လဵၼ်ႈ ႁႃႈသဵၼ်ႈၼမ်ၵေႃႈသဵၼ်ႈၼိုင်ႈ ႁႂ်ႈပဵၼ်တီႈပိုင်ႈႁဝ်း ပဵၼ်မွၵ်ႇႁူဝ်ႁဝ်း ပဵၼ်တီႈပိုင်ႈဢိင်ႁဝ်း ၵႂႃႇဝၼ်းသၢမ်ၼႆႉၼႃႇ။ ပေႃးဢမ်ႇၵမ်ပွႆႇၵမ်ၽႃႉ မၼ်းၵတ်ႉၼႃႇ မၼ်းၵတ်ႉၼႃႇ ၵေႃႈၵႂႃႇဢဝ်ၶဝ် ၸဵၼ်ႇၸႃႇတႄႉလီလီလႃႈ မၼ်းယၢပ်ႇၼႃႇ။ ၽြႃးပဵၼ်ၸဝ်ႈ ဢဵၼ်းလူႁဝ်းလႄႈ သတ်ႉတဝေႇၼေႇယ တင်းမူတ်းတင်းသဵင်ႈ ၸွင်ႇဝႃႈ ဢပ်ႉပမႃႇတေၼ တမ်ႇမႃႇတေႇထၼၼ်ႉ ယႃႇပေလူင်တူဝ်လိုမ်းၶိင်းၼႃႇ၊ ဢမ်ႇဝႃႈယိင်း ဢမ်ႇဝႃႈၸၢႆး ၵမ်သိၼ်ယႃႇလၢႆးယႃႇလၢင်ႇ ဢဝ်မၼ်းပၢင်ႇပၢင်ႇၸိုင်ႈၸိုင်ႈသေၵမ်းၼႆ ၽြႃးမျၢတ်ႈပုၼ်ႈၶမ်း ဢဵတ်းလူႁဝ်းလႄႈ ၸွင်ႇသင်ႇသွၼ်သုင်းမႃးဝႆႉၸိူင်ႉၼႆလႄႈယဝ်ႉ တၵႃႇႁဝ်းၼေႃႈ။ မိူဝ်ႈၼႆႉဝၼ်းၼႆႉ တၵႃႇႁဝ်းလႆႈမႃးထွမ်ႇတြႃး ႁဵတ်းၵၢၼ်ၵုသူဝ်ႇတၢင်းလီၼႆႉ ၸွင်ႇဝႃႈ ႁဝ်းလႆႈမီးသိၼ်ႁႃႈသဵၼ်ႈလႄႈၵေႃႈ မၼ်းမႂ်ႇသဵၼ်ႈၼၼ်ႉယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းပဵၼ်ၵုသူဝ်ႇတၢင်းလီ ၵႂႃႇဝၼ်းတႃႇမိူဝ်းၼႃႈ ၸဝ်ႈသိၼ်ႁႃႈႁဝ်းၶဝ် ၵူႈၵေႃႉၵူၼ်း ဢၼ်လႆႈယွၼ်းၶၢမ်ႇ ဢၼ်လႆႈယွၼ်းၶၢမ်ႇ ဢၼ်လႆႈပဵၼ်သိၼ်မႂ်ႇ သိၼ်ၸိုၼ်ႈ သိၼ်ၸၢင်ႇ သိၼ်ၸၢင်ႇ သိၼ်မွမ်ႇ ၸွမ်ႁူဝ်တူဝ် ၸႂ်လႆႈၵတ်းယဵၼ် မိူၼ်ၼင်ႇၶၢင်ႈတွင်ႉသႅင်ႇၶႆႈၶႆႈပဵၼ်ၼၼ်ႉ ႁဝ်းလႆႈပေႉၸူးၵႂႃႇဝၼ်းတႃႇမိူဝ်းၼႃႈ ၽူႈထွမ်ႇ ၽူႈၶၢမ်ႇတြႃး ၽူႈထွမ်ႇတြႃး ၽူႈၶၢမ်ႇသိၼ်ႁႃႈႁဝ်းၶဝ် ႁႂ်ႈပေႃးၵတ်းယဵၼ်ယဵၼ်ၼွၼ်း သုၵ်ႈၶေႃးသၢင်းသႃႇ မၼ်းၼၼ်ႉ တၵႃႇၽႃႇသုတွင်း ဢၼ်မုင်ႈမွင်းၼၼ်ႉ ပေႉၸူးသေၵမ်းလူၺ်ႈတႃႉၼေႃႈ။ တွင်းပၢႆႇတြႃး ဢၼ်တီႈ ပၼ်ႇတေႇ ပတိၸဝ်ႈ ၽုင်းႁဝ်း ၵဵင်ႇၵၼ်ၼၼ်ႉ ပဵၼ်တုၵ်ႉၶတၵ ဝိသႃႇ သုမ်ႇၶုမ်ႇၼမ် တၼ်ႇၼမၼ်း မိူဝ်ႈမိူဝ်ႈဝႃႈ တၢင်းသေ တမ်းႁူဝိင်ႇ သႅင်ႇၽႅၼ်ႇယၢင်ႇၼိုင်ႈ မေႃၵေႃႈ သၽေႃးတြႃး ၵမ်ႇၽြႃး သႅင်လၢဝ် သီႇၵႃႇဝူႇသႂ် ၽီလၢႆၵုၼ်သတ်း ပၵ်းၵၼ်ပွၼ်ႇ တီႈၼမ်း ဢၼ်ပဵၼ်သုတ်ႉတၼ်ႇ ဝိၼႄး ဢၽိထမ်ႇမႃႇ ၵျၢမ်းၵမ်း ယၼ်ႇတေႃးၸဝ်ႈ သွၼ်ယၢမ်း ထမ်ႇမတေႇသၼႃႇ မဵတ်ႉတႃႇ သီႇတိထမ်ႇ ႁေႃးပၼ် ၼႄၵႄႈလွၵ်ႇ ယၢၼ်ၵူၼ်း တၢင်းယၢပ်ႇတၢင်းယၢၵ်ႈ ဢၼ်ႁဝ်းၶႃႈတၵႃႇ ပေႃးလႆႈထိုင်ၵူႈထိုင်မၢၵ်ႈ သေၵမ်း ဝေႇရိၵႃႇ တႃႇဢႃႇၸရိယႃႇ ၸဝ်ႈၸေးၸူး တိၵ်းၶႃႈၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ တိသရၼင်ႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ။ ဝႆႈၽြႃးပဵၼ်ၸဝ်ႈ ပဵၼ်ငဝ်ႈယွၼ်းၵႅၼ်ႇဢွၼ်တၢင်း ၶႆႈယၢမ်းၵႂၢမ်းဢသမ်ႇ ၶမႃႇၶမ်းယၢင်ႇသႅင်လၢဝ်မိူၼ်လူင် ငူပ်ႉတူဝ်ဝၢင်းတၢင်ႇၵဝ်ႈ ၵၼ်ႇတေႃးၽြႃးၸဝ်ႈ ၵမ်းၼိုင်ႈၵွၼ်ႇ။ လိူဝ်သေၼၼ်ႉ ထမ်ႇမေႃး ထမ်ႇမေႃး မီးတူဝ်မီးၸႂ် ၸဝ်ႈၶုၼ်ၼၢင်းၸႅတ်ႈၸၢင်ႇ ၼႆၵေႃႈ ၶႃႈၵၼ်ႇတေႃး ၽြႃးတေႃႇၸဝ်ႈ ၼႂ်းၶၢင်ႇၵၢင်ယွင်ႈ ဢၽိထမ်ႇမႃႇ ၸဵတ်းယိူင်ႈ ဝိၼႄးႁႃႈယိူင်ႈ ပိတၵၢတ်ႈသၢမ်ယိူင်ႈ ယႃႇပိူင်ႈတႄႉၼႃႇ ဝႃႈမႃး တၢင်ႇၶီႈမွမ်ႈၸွမ်ႁူဝ် ၶဝ်ပေႃးလႆႈၵတ်းယဵၼ် ၵတ်းယဵၼ်လႄႈ ၵတ်းယဵၼ်ၼႃႇ ငႅၼ်းငႅၼ်း ၵတ်းယဵၼ် ငႅၼ်းငႅၼ်း တၢင်ႇယိူင်ႈမူႇၵၢင်ႇၵၢင်ႇ လူးၵွၼ်ႇ။ ၼင်ႇတြႃးငဝ်းသႅင်ၶမ်းလႅင်ၽြႃး ၶႃႈတၢင်းမႃးဝၢင်းၵႃႈတႃႇ ၸိၵ်းႁူဝ်လႄႈ ႁူဝ်တၼမ် မိူဝ်ႈၼႆႉ ၵၼ်ႇတေႃးယဝ်ႉၼႃႇ ဝႃႈလႆႈသမ်ႉ ၼႂ်းဝၢင်းၵၢင်ႇၸွမ်းယဝ်ႉ သမ်ႉထႅင်ႈ သင်ႇၶဢရိယႃႇ သင်ႇၶပူႇၸေႇမိ မိူဝ်ႈၼႆႉ ၶႃႈၸွင်ႇၶူပ်းဢုပ်ႇဝႆႈလၢႆ သင်ႇသၶႃႇယႁၢၼ်း ႁႂ်ႈလႆႈလွတ်ႈသေၽေးၶဵၼ် ယႃႇပဵၼ်ယႃႇမီးလႃးလႃး ၵႅၼ်ႇမူတ်းသၼ်ႇ ၵႅၼ်ႇမႂ်ႇၸိုၼ်ႈ မိူဝ်ႈၼႆႉယဝ်ႉ။ ၽြႃးတြႃး သင်ႇၶႃႇ ၽြႃးမူႇၸႃႇယဝ်ႉ ပဵၼ်တၢင်းဢွင်ႇယၢင်ႇ မိူဝ်ႈၼႆႉဝၼ်းၼႆႉ ၶႃႈတင်း တေႇသၼႃႇတေႃႇၸဝ်ႈ ၼႂ်းၶၢင်ႇၵၢင်ၸွင်ႇ တေႃႇလႆႈၵၼ်ႇတေႃး ပုတ်ႉထ ထမ်ႇမ သင်ႇၶ ဝူင်ႈၵႅၼ်ႇၸဝ်ႈယင်း ယႃႇလႅင်းပၢင်ႇလီလီ ၼင်ႇႁိုဝ်ပေႃးလႆႈၸၢင်ႈၵႃႈငႃႈသေ ၽေးၶဵၼ်လႃးလႃး ယႃႇမီးၶီႈၵိတ်ႇၶွင်ႈလူးၵွၼ်ႇယဝ်ႉ။ လိူဝ်သေၼၼ်ႉ ပႆၵႃႈၵၼ်ႇတေႃးပႃးထႅင်ႈသေ သမ်ႇမႃႇသၼ်ႇသႅင်သီလႄႈ ႁႂ်ႈမႂ်ႇ ၵၼ်ႇတေႃးထႅင်ႈ ၵႂႃႇပေႃႈဢိၵ်ႇမႄႈ မုၼ်ယႂ်ႇသွင်ပႃး ဢိင်ပုင်ႇၽုင်တေႃႇသႅင်ၼေႃႇ သူႇရႃႇသတိ ၽြႃးယႂ်ႇၸမ်ႉ မွၵ်ႇၶူဝ်ႁဵဝ်မႂ်ႇ 12 ၸႅၼ်ႇၼႃႈတေႃႇမႃးၸႃႉ သၵ်းၵၢင်ႇၵွႆၶမ်း ၶၢင်ႇလႅင်သႅင်လၢဝ် ၽြႃးယႃႇမီးမွင်ထႃႇဝႃႈ ထႅင်ႈဝၼ်းမိူဝ်းၼႃႈလီယဝ်ႉ။ ၸွင်ႇဝႃႈ ယၢမ်းမႃးလဵဝ် သိပ်းထႅဝ်ပၢႆမိုဝ်း ဢဝ်မိူၼ်ႁဵဝ်းလမ်ၸမ် ၶမ်းၶူဝ်ႁဵဝ်ၵွင် ၶူဝ်ႁဵဝ်းတွင်ဝၢတ်ႈႁူႇ ၶႃႈမႃးၵၼ်ႇတေႃး ပုတ်ႉထ ထမ်ႇမ သင်ႇၶ မႃႇတႃႇ သီႇ ၽြႃးယွတ်ႈၸဝ်ႈ ဢေႃႈ သူင်ႇယိင်းတႂ်ႈတိၼ်ၶမ်းယဝ်ႉ။ ဢိင်ပုင်ႇၽုင်ၼေႃႇသႃႇ ၽုင်တေႃႇသႅင်ၼေႃႇ သူႇရႃႇသတိ ၽြႃးယွတ်ႈၸမ်ႉ ၽြႃးယွတ်ႈၸမ်ႉ မွၵ်ႇၶူဝ် ႁဵဝ်းၵူႈ 12 ၶႅၼ်းၼႃႈတေႃႇမႃးၸႃႉၸၵ်းၵမ်း ၼၼ်ႉၵၢင်ၶမ်းသႅင်လၢဝ်ႁေႃးမႃး ယႃႇမီးမေႃႁႂ်ႈပွၵ်ႈပေႃးပၢင်ႇပေႃးၸိုၼ်ႈ မိူဝ်းၼႃႈလီယဝ်ႉ။ ၼႃႈၵႃႇယဝႃႇၸီႇမၼေႃး ႁူၵ်းႁႂ်ႈလႆႈမူတ်းၸေႃး ၶၢဝ်သၼီႇ ပႃႈၼႂ်ပီဝၼ်းလႅင်း ၸိုၼ်ႈယင်း ၸိုၼ်ႈလႅင်းၶွင်မျၢတ်ႈၼႃႇ ႁႂ်ႈလႆႈလီတၢမ်လီမျၢတ်ႈတၢမ်မျၢတ်ႈ ၶႃႈတေႁေႃးလၢတ်ႈႁႂ်ႈပေႃးၶဝ်ႈပဵၼ် ၶဝ်ႈပဵၼ် ထမ်ႇမတေႇသၼႃႇ ၼႂ်းဝၢင်းၵၢင်ၸွင်ႇ တီႈမၢတ်ႈၵွၼ်းတွင်း လႆႈဝႃႈ ဢွင်ႇသီႇယ သပ်ႉပမင်ႇၵလႃႇ ႁူမ်ႈၸႅၼ်ႇၸဝ်ႈတေႇသၼႃႇသွၼ်ႁေႃး တင်းၵူၼ်းထွမ်ႇၵူၼ်းယိၼ်း ဢၼ်လႆႈမႃးၵေႃႈ မႃးၸႂ်ၵႅၼ်ႇလႅင်းလႅင်းမႃး ၵႃႈၼႂ်းႁူဝ်ၸႂ်ၽႂ်မၼ်း ၵႅၼ်ႇလႅင်း လႅင်းပဵၼ်ႁၼ်ၼင်ႇသၽေႃးလႆႈၸႅင်ႈ ၼင်ႇဢၼ်ၵႂၢမ်းၶမ်းၸဝ်ႈႁေႃးမႃးလႄႈ တေႇသၼႃႇ ႁႂ်ႈပေႃးမႅၼ်ႈၼုမ်ႇထဝ်ႈၸဝ်ႈၶႃႈ ၵႃႈယိင်းၸၢႆး မိူဝ်ႈၼႆႉဝၼ်းၼႆႉ ၶဝ်ႈပဵၼ်မိုဝ်ႉတၼ်းဝၼ်းမျၢတ်ႈ ၵႂၢမ်းပႃႇတုယႃႇ သႃႇသၼႃႇၽြႃးၸဝ်ႈ 2552 ၶု ဢုတုႁေမၼ်ႇတ ၶဝ်ႈမႃးသူႇၼမ်ႉထွင် လိူၼ်သဵင်လႅင်းပိူင်မႂ်ႇမႃးၼႃႈတၢင်း ဝႃႈ 2 ဝၼ်းလီလီ မီး 2 ဝၼ်းလီလီ ပၢႆၶီယင်း တၢင်းၶီယင်းၵႂၢင်ႈ တၢင်းလီယင်းမႃးတြႃး ၽေႃးပၼ်ဢဝ်ၸွမ်းၼင်ႇမီးမွင်လႄႈ ႁႂ်ႈပေႃးလႃႇပၢင်ႇပေႃးၸိုၼ်ႈလႅင်း မိူဝ်းၼႃႈလီယဝ်ႉ။ ပီသၵ်ႉၵရဵတ်ႈ 1370 ၶု ဢုတုဝၼ်းလီဝၼ်းၵွင်း ဢၵျွင်းလႆႈၵျူဝ်းၵွင်လႄႈ ထမ်ႇမတေႇသၼႃႇ ထမ်ႇမသဝၼႃႇ ႁႂ်ႈပေႃးပဵၼ်ၵုသူဝ်ႇ ၸွႆႈမႃးၸွႆႈထွၵ်ႈ ၸွႆႈယွၵ်ႇယၢမ်း ၸႃႇတဵမ်ၼွၵ်ႈတဵမ်ၼႂ်း လီၶိုၼ်ႈၽႂ်းၽႂ်း တဵမ်ဢိူင်ႇတဵမ်ယွင်း တဵမ်ၵၢၼ်တဵမ်ၵျွင်း တဵမ်ၼုမ်ႇထဝ်ႈၸဝ်ႈတၵႃႇ တၵႃႇ တၵႃႇယိင်းၸၢႆး ဢၵျူဝ်းပၼ်ၼႃႇ ထိုင်ၼႂ်းပီဝၼ်းလႅင်း ယႃႇပေဝၢႆး ၸွႆႈမႃးၸွႆႈထွၵ်ႈ ၸွႆႈယွၵ်ႇယၢမ်း ၸႃႇမၼင်ႇၵၢင်ႇသူၸွမ်းၼၼ်ႉလီယဝ်ႉ။ ဝႃႈၵႃႈၶုၼ်လေႃးၼႃႇ ၵဵပ်းသၢင်ႈတူဝ်ၽႂ်ၸႂ်မၼ်း ၼင်ႇဢၼ် တြႃးၼႄပၼ်ၸဝ်ႈထဝ်ႈယိင်းၸၢႆးပႃႈၵူႈ မိူဝ်ႈၼႆႉ ဢွၼ်ၵၼ်ၼင်ႈထွမ်ႇဢထိ ထမ်ႇမတေႇသၼႃႇ ႁႂ်ႈပေႃးပွင်ႇပေႃးၸႅင်ႈ ၼႂ်းယူႇတဵမ် ၼႂ်းဝၢင်းၵၢင်ၸွမ်း ႁႂ်ႈပဵၼ်ၵုသူဝ်ႇ ၸွႆႈမႃးၸွႆႈထွၵ်ႈ ၶႅၼ်းၶႅဝ်ႁူဝ်ငၢမ်း ဢၼ်ႁေႃး ႁေႃးပၼ် လႅင်းၵႃႈထမ်ႇမေႃး ႁေႃးပၼ်တၢၼ်ႇၼီႈဝၢင်း ၵုမ်ႇလူးၵွၼ်ႇယဝ်ႉ။ တေၶႂ်ႈဢဝ်လွႆးလွႆး ပၢင်ပွႆးတြႃး ၵူႈသႂ်ႇတၢင်းၸႅင်ႈပွင်ႇ ပေႃးဝႃႈႁေႃးၵၼ်ၼမ်ၼႃႇ ပူၼ်ႉသဵင်ႈတီႈၼႆႈၵေႃႈ တၵႃႇၼုမ်ႇထဝ်ႈၸဝ်ႈၶႃႈ ပႆႇပွင်ႇၸႂ်လႅင်း ႁေႃးဝႆႉပဵၼ်ၼႃႈၶေႃး ႁဵတ်းၼင်ႇၼမ်ႉလွတ်ႈလွတ်ႈ ဝႆႉၸွင်ႇၸွင်ႇၵၢင်ၸၢႆး ႁေႃးတီႈၼႆႈ ပၼ်ယိင်းၸၢႆး မူႇၶိင်းၼႃႇလႄႈ ထွမ်ႇတွင်းမႃး တေလႆႈပဵၼ်ၶေႃး ပဵၼ်ၶေႃးလူၺ်ႈၸႃႉ။ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် ၵူႈၵေႃႉ ၵူႈၵေႃႉ ၵူႈၶုၼ်ၵူႈၼၢင်း ၽူႈလႂ်ၶႂ်ႈမူတ်းဝႃႈ ၵၢမ်ႇယႂ်ႇၵေႃႈ မုၼ်ၵူႈသုင် တၵႃႇႁဝ်းၶဝ် ၼႂ်းထႃႇၼ တေႇတ လိူဝ်မိူင်းၵဵင်းတုင်ႁဝ်း တင်းမူတ်းတင်းသဵင်ႈ ဢၼ်မီးၸႂ်ၸေႇတၼႃႇ သတ်ႉထႃႇ တြႃး ထုၵ်ႇၸိုၼ်ႈၶၢဝ်သႂ် ၶတ်းၸႂ်ၵျူဝ်းၸႃးသေယဝ်ႉလႄႈ ၸေႇတၼႃႇမႂ်ႇဝႃႈ ၸေႇတၼႃႇမႂ်ႇ ၶတ်းၸႂ်သႂ်ႁႅင်းလႄႈ ၽြႃးၵေႃႈ ၸေႇတၼႃႇ ဢမ်ႇမီးၸေႇတၼႃႇၵဝ်ႇ ဝၢၼ်ႈၵၢတ်ႇတဝ်ႇသေဢမ်ႇၵႃး ၵူႈပႃႈၵူႈဝၢၼ်ႈၵူႈၼႃး ဢၼ်ၽႅဝ်မႃးၼႂ်းၵျွင်းယွၼ်းၽွင်းမိူဝ်ႈၶမ်ႈၼႆႉၼႆႉ တေပႆၵႆ တင်ႈဢဝ်ၶွပ်ႇလႅၼ်ပႅၼ် ၵူၺ်းတင်ႈဝၢၼ်ႈၺႅၼ်းပုၼ်ႉမႃး ဝတ်ႉဝၢၼ်ႈၺႅၼ်းပုၼ်ႉမႃး တၵႃႇသတ်ႉထႃးၶဝ် တင်းမူတ်းတင်းသဵင်ႈ တီႈမၼ်းဝၢင်းပၢၵ်ႇၼႆႉ ၸၢၵ်ႈပႆႇၵႃႈ ၵူႈပႃႈၵူႈဝၢၼ်ႈၵူႈၼႃး ႁဝ်းဢမ်ႇႁူႉၸၵ်း သင်သင်သင်ၼၼ်ႉ ၽႅဝ်မႃးၼႂ်းထႃႇၼ ၼႂ်းၵျွင်းလူင်ၵၢၼ်တဝ်ႇ ၽူႈလႂ်ၵေႃႈ ၵဵပ်းဢၼ်ၵဝ်ႇ ဢဝ်ဢၼ်မႂ်ႇယဝ်ႉ။ ၵမ်းၼႆႉ ဢၼ်ၵဝ်ႇၼၼ်ႉ ပဵၼ်ဢၼ်လႂ်လႃႇ တေႃးသ မၼ်းမီးႁိုင်ယဝ်ႉ ပႅတ်ႈယဝ်ႉ။ လေႃးၽ ဢၵုသူဝ်ႇ မီးႁိုင်ယဝ်ႉ ပႅတ်ႈယဝ်ႉ။ မေႃးႁ ဢဝိၵ်ႉၸႃႇ ဢၼ်ၵဝ်ႇၼၼ်ႉ ပႅတ်ႈယဝ်ႉ။ ၵမ်းၼႆႉ ဢဝ်ဢၼ်မႂ်ႇ ဢၼ်မႂ်ႇၼႆႉ ပဵၼ်ၵုသူဝ်ႇ တႃႇတေထွမ်ႇတြႃး ၽြႃးပဵၼ်ၸဝ်ႈ ၶဝ်ႈႁူမႃးၸႂ်။ ၵုသူဝ်ႇဢၼ်ဝႃႈၼႆႉ ဢမ်ႇၼပ်ႉတေႃႇတီႈၶႃႈလႆႈ ၵူႈၵေႃႉ ၵူႈၵေႃႉ ပေႃးမၼ်းလိူၵ်ႈ လိူၵ်ႈ လိူၵ်ႈ မီးဢၼ်ၵၢတ်ႇမၼ်းယဝ်ႉဢႃႈ။ ပေႃးဝႃႈ ပုင်ႇသၢင်ႇပႅင်းၼၼ်ႉ မိူဝ်ႈၵႆႈၼႆႉ လုၼ်ႉလႃႈ ၸွင်ႇထုၵ်ႇလီၵႂႃႇထွမ်ႇတြႃးၼႆ ၸူဝ်းၵၼ်ၼႃႇ ၵၢဝ်ႇၵႃႈ ပေႃးဝႃႈ ထမ်ႇမ ထမ်ႇမ ဢၵတ်းၼႃႇယူႇ သမ်ႉမၼ်းၼႆႉ ၵေႃႈလႆႈမႃး ဢေႃႈ ၵေႃႈထုၵ်ႇထွမ်ႇတြႃး ပဵၼ်ၼၼ် မၼ်းပဵၼ်ၼၼ်ၼေႃႈ။ ပေႃးဝႃႈ ထုၵ်ႇထွမ်ႇတြႃးၼႆၵေႃႈ ၵၢင်ဝၼ်းၵႆႈၼႆႉ ထမ်ႇမၵေႃႈ လႆႈမႃးတႄႉ ဢဝ်ပဵၼ်ၽူႈၸိုၼ်ႈသႂ် ၸႂ်ၸၢင်ႇတႄႉ ၸႂ်ၵေႃႈ သူပ်းၵေႃႈသႂ် ၸႂ်ၵေႃႈၸၢင်ႇၼေႃႈ။ ၸွမ်းၼင်ႇ ဢထႃႇပဵၼ်လႆႈ ႁဵတ်းလႆႈတႄႉ ဢဝ် မိူဝ်ႈလဵဝ်ၼႆႉ ၵႂႃႇထွမ်ႇတြႃး ၶႅၼ်းၵျႃႉၼႃႇၼေႃႈ။ တႃႇတေပႆၵႂႃႇၼၼ်ႉ ႁူဝ်သိပ်းၼိုင်ႈၵေႃႈ ဢဝ် လူတ်ႉၶီႇ လူတ်ႉၶီႇ ၵႃးၶီႇ ၸၢင်ႈၵႄႇၼေႃႈ။ ၶီႇထူဝ်ႇလႃႇၶီႇၼႆႉ ၸႂ်ၵေႃႈပျေႃႇ လႆႈမႃးၵူၺ်းထွမ်ႇ မႃးလႆႈထွမ်ႇတြႃးၼႆႉ ၸႂ်ၵေႃႈမူၼ်ႈ ၵူၼ်းၵေႃႈမျၢတ်ႈ မၼ်းၼၼ်ႉယဝ်ႉဢႃႈ။ ႁဝ်းပဵၼ်ၵူၼ်းၺႃးသႃႇသၼႃႇ ၽြႃးပဵၼ်ၸဝ်ႈၼႆႉ ယႃႇႁႂ်ႈမၼ်းပႅတ်ႈလၢႆၼေႃႈ၊ ယႃႇႁႂ်ႈပႅတ်ႈလၢႆ။ ၼင်ႇႁိုဝ်မၼ်းတေဢမ်ႇပႅတ်ႈလၢႆၼၼ်ႉ လူဝ်ႇႁဵတ်းႁိုဝ်လႃႇ။ ႁဝ်းလူဝ်ႇမီးတႃႇၼ ႁဝ်းလူဝ်ႇလႆႈမီးသီႇလ ႁဝ်းလူဝ်ႇလႆႈမီးၽႃႇဝၼႃႇၼႆႉ သႃႇသၼႃႇၵေႃႈဢမ်ႇပႅတ်ႈလၢႆ၊ ၸႂ်ႁဝ်း တူဝ်တူဝ်ႁဝ်းၵေႃႈဢမ်ႇပႅတ်ႈလၢႆ။ ႁဝ်းတၢႆၵႂႃႇၸၢတ်ႈၼႆႉၼႆႉၵေႃႈ ၸၢတ်ႈတေမႃးလႆႈၸၢင်ႈထၢင်ႇၸၢင်ႈၸႃႉ ၵုသူဝ်ႇဢၵျူဝ်း တၢင်ႇၶူဝ်းတူဝ်တွၵ်ႇၼႆႉ ၶၵ်ႉတၢင်းလီ ၵႂႃႇပဵၼ်ၽီၽႅၼ်ႇ ၸင်ႇဝႃႈ ၵုသူဝ်ႇၸွႆႈမႃးၸွႆႈထွၵ်ႈယဝ်ႉ။ ၵူၺ်းၵႃႈ တြႃးတေႁေႃးၼႆႉ တၵႃႇႁဝ်း ၶၢမ်ႇၶဝ်ၶၢမ်ႇၼႆႉၼႆႉ ၶဝ်ၵေႃႈ ပိုတ်ႇထွမ်ႇဢဝ်ငဝ်ႈတေႃႇပၢႆၼေႃႈ။ ယိၼ်းၸႂ်ၵႃႈ တႃႇလၢႆၶႃႈၵႂႃႇၼႆၼႃႇ။ ၵုသူဝ်ႇၼၼ်ႉ မၼ်းယႂ်ႇမွၵ်ႈၵႃႈႁိုဝ် မၼ်းမီးမွၵ်ႈၵႃႈႁိုဝ်ၼႆ ၵူၼ်းႁဝ်းၼႆႉ ၵိူတ်ႇၺႃးသႃႇသၼႃႇ ၽြႃးပဵၼ်ၸဝ်ႈသေတႃႉ ပေႃးဢမ်ႇမေႃလူႇ ပေႃးဢမ်ႇမေႃတၢၼ်းၵေႃႈ ၸေႇတၼႃႇဢမ်ႇၸိုၼ်ႈသၢၼ်းၵေႃႈ ဢမ်ႇလႆႈသၢင်ႈၵုသူဝ်ႇတၢင်းလီဝႃႈ။ ပေႃးပဵၼ်ၵူၼ်းလႆႈမီးၸေႇတၼႃႇ လႆႈထွမ်ႇ လႆႈငိၼ်း လႆႈမၢၵ်ႈ လႆႈတွင်း လႆႈလွင်း လႆႈလူႇ လႆႈဝႆႈၼႆၵေႃႈ ၵုသူဝ်ႇႁဝ်းၼႆႉ လႆႈသၢင်ႈတၢင်းလီၼႆလႄႈ ၵမ်းၼႆႉ တေၶႆႈၼႄ မိူဝ်ႈပၢၼ်သႃႇသၼႃႇ ၽြႃးပဵၼ်ၸဝ်ႈ သရၼႅၼ်ႇၵလႃႇဝႃႈ ၽြႃးပဵၼ်ၸဝ်ႈလႆႈပရိၼိပ်ႉပၢၼ်ႇ ၸၢမ်ႇတေႃႇမူႇ ယူႇမိူင်းၽြႃး ယူႇမိူင်းၼိပ်ႉပၢၼ်ႇယဝ်ႉ ယင်းၵႅၼ်ႇသႃႇသၼႃႇတေႃႇ ၼွၵ်ႈၼွင်ႇဝၢႆးလင် ၸိူင်ႉႁဝ်းၺႃးသႃႇသၼႃႇ ၽြႃးပဵၼ်ၸဝ်ႈၵေႃးတမၼႆႉယဝ်ႉ။ သႃႇသၼႃႇ ၽြႃးပဵၼ်ၸဝ်ႈ သရၼႅၼ်ႇၵလႃႇၼၼ်ႉၵေႃႈ မျၢတ်ႈလွၼ်ႉတွၼ်းလီၼႃႇ ၵမ်းၼႆႉ ၽႂ်လူႇၽႂ်တၢၼ်း ၽႂ်ၵျၢင်ႉလီၵမ်လီၵေႃႈ ၶိုၼ်ႈမိူင်းၼိူဝ်တိၵ်းတိၵ်းယဝ်ႉၼေႃႈ။ ၽႂ်ဢမ်ႇပေႃးလူႇပေႃးတၢၼ်းၼမ်ၵေႃႈ ၶၢမ်ႇမိူဝ်ႈလေႃးၵလေႃးၵီႇ တေၵီႇပိူၼ်ႈဢၢႆဢႃႈ။ ၽႂ်ဢမ်ႇမီးၸေႇတၼႃႇ တေႁဵတ်းသေဢီႈလႄႈၵေႃႈ ပေႃးတၢႆၵႂႃႇ ပေႃးသႃႇသၼႃႇမီးလႄႈၵေႃႈ ၶဝ်ႈႁွတ်ႈမိူင်းဢဝီႇၸိ တၢင်းတႂ်ႈယဝ်ႉ။ ၵွပ်ႈပိူဝ်ႈၼႆလႄႈ သႃႇသၼႃႇၽြႃးပဵၼ်ၸဝ်ႈ သရၼႅၼ်ႇၵလႃႇ တိုၵ်ႉမီးယူႇၼၼ်ႉလႄႈ ၽႂ်ၵေႃႈ ၸူမ်းလူႇၸူမ်းတၢၼ်းတႄႉတႄႉယဝ်ႉ ၸူမ်းၵမ်သိၼ်ၼွၼ်းၵျွင်းၼေႃႈ။ ၵမ်းၼႆႉ သမ်ႉတေမႃးၶႆႈမိူင်းၼိုင်ႈဝႃႈ ႁႂ်ႈမိူင်းလႂ်လႃႇ မိူင်းၼၼ်ႉဢေႈၼႆ မိူင်းၸေႇၵေႃႇၽႃႉဝႃႈ။ ၼႂ်းၵႃႈမိူင်းၸေႇၵေႃႇၽႃႉလႃႇ မႃးဝႃႈတီႈၼၼ်ႈ ဝၢၼ်ႈၵေႃႈႁိူၼ်း မိူင်းၵေႃႈထူၼ်ႈယဝ်ႉ ၵူၼ်းၵေႃႈပျေႃႇ ႁိူၼ်းၵေႃႈၵေႃႇဢုပ်ႇၵေႃႇၶၢၼ် ၵူၺ်းၵႃႈ ၵူၼ်းႁဵတ်းၵၢၼ်ႁႆႈၵၢၼ်ၼႃး ၵၢၼ်သူၼ်ၵၢၼ်လွႆၵၢၼ်ပဵင်း ၵူၼ်းဝဵင်းၵေႃႈႁဵတ်းၵၢၼ် ၵူၼ်းၼွၵ်ႈၵေႃႈႁဵတ်းၵၢၼ် ၼေႃႈ မူႇပွၵ်ႈ မူႇပွၵ်ႈ ပိူၼ်ႈပေႃးၵႃႉၶႆပႆယၢဝ်း ပိူၼ်ႈၵႂႃႇဝၢၼ်ႈတႂ်ႈမိူင်းၼိူဝ် မိူင်းလႂ်မိူင်းၼၼ်ႉ ပိူၼ်ႈၸူဝ်းၸႃးၵၢၼ်ႁိူၼ်းၵၢၼ်ယေးပိူၼ်ႈ ပိူၼ်ႈပေႃးပဵၼ်သထေးယဝ်ႉ ၵမ်ႈၽွင်ႈၼႆႉ ပေႃးပဵၼ်သထေးယဝ်ႉ။ ၵူၺ်းၵႃႈ ပၢင်ႇတၢင်းဢေႃႈ ပၢင်ႇထႃႇၼတေႇတ ပႃႈႁွင်ႇဝဵင်းၼၼ်ႉ ၶၢဝ်းတၢင်းတေမီးမွၵ်ႈ ၸူဝ်ႈဝၼ်းယွမ်းယွမ်းၼႆႉၼႆႉ သမ်ႉပဵၼ် ၼမ်ႉလႆမႃးဝႃႈ ၼမ်ႉလႆၽၢၵ်ႇၶူင်ၶႃႈယၢမ်း လႆမႃးၼႃႈတၢင်းၸၢင်း ၵၢၼ်တၢင်းၼၼ်ႉ မီးပၢင်ႇယၢမ်း ပဵၼ်ၵၢင်ဝႆႉ သမ်ႉလီႁဵတ်းတူင်ႈ သမ်ႉလီႁဵတ်းၼႃးဝႆႉ ၵမ်းၼႆႉ ၸွမ်းတၢပ်ႈႁူၺ်ႈတႄႉလွႆၼၼ်ႉ သမ်ႉလီႁဵတ်းသူၼ် သမ်ႉလီႁဵတ်းႁႆႈဝႆႉ ၵမ်းၼႆႉ ၵမ်းၼၼ်ႉ ၼၼ်ႉလႄႈ ၶႄႇၶႄႇတွၼ်းၶိဝ်းဝႆႉဢေႃႈ ၵမ်းၼႆႉ ပိူၼ်ႈလႆႈၵႂႃႇလႄႇၵႂႃႇႁၼ်ဢဝ်ၼႃႇ ၵမ်းၼႆႉ မၼ်းလႄႇတူင်ႈၵေႃႈတူဝ်းပၢၼ်ႇၼႆႉၼႃႇ ၵေႃႈလႆႈႁဵတ်းႁႂ်ႈၵေႃႈထူဝ်းၼႃႇ တူဝ်ၼမ်ႉလႆမႃး ၸွမ်းၼႃႈလိၼ်ပဵင်းၼႆႉ ၵႄႇပဵင်းၵေႃႈလႆႈ ၼႆႉၸႃႉၼႆႉ မႃးၵႄႇဝၢၼ်ႈၵႄႇသူၼ်လႆႈ ဢူဝ်း လီၼႃႇ ၼႆဝႃႈ။ ၵူၼ်းၼႂ်းဝဵင်းၸိူဝ်းၼၼ်ႉၼႃႇ ၶဝ်ၵႂႃႇႁၼ်ၼေႃႈ ပေႃးၶဝ်ၵႂႃႇႁၼ်ယဝ်ႉ ပေႃးလႆႈၵေႃႈ ဢွၼ် ၵႂႃႇမႄႈၼႃးဝႃႈ ဢွၼ်ၵၼ်ၵႂႃႇၶၢမ်ႈၼႃး ၼေႃႈ ဢဝ်ၵႂၢႆးဢဝ်ၵႂႃႇထႆႁဵတ်းၼႃး ၵမ်းၼႆႉ ႁဵတ်းၼႃးၵႃး မၢင်ၵေႃႉၵႆႉၼႃႇပႃး ႁဵတ်းႁႆႈႁဵတ်းသူၼ်ၼေႃႈ။ ဢွၼ်ၵၼ်ၵႂႃႇၼႆႉ ဝၢၼ်ႈတၢင်းဢွၵ်ႇၵေႃႈၵႂႃႇၽွင်ႈ ဝၢၼ်ႈတၢင်းတူၵ်းၵေႃႈၵႂႃႇၽွင်ႈ ဝၢၼ်ႈတၢင်းႁွင်ႇတၢၼ်ႇတၢၼ်ႇၵေႃႈၵႂႃႇၽွင်ႈ ဝၢၼ်ႈတၢင်းၸၢၼ်းၵေႃႈၵႂႃႇၽွင်ႈ ဢွၼ်ၵၼ်ၵႂႃႇႁဵတ်းၼႃးၸွမ်းၶႅမ်ႇၽွင်ႈ သမ်ႉပေႃးပိုၵ်းပိုၵ်း ၵေႃႈတေၼေႃႈ ၵျႃႉတႄႉ ဢၼ်ႁဵတ်းႁႆႈႁဵတ်းသူၼ်ၼႆႉၵေႃႈ မွင်းၶၢဝ်းၽူၼ်မႃးဝႆႉ ဢၼ်ႁဵတ်းၼႃးၼႆႉၵေႃႈ ယိုင်ၼမ်ႉသႂ်ႇၼႆႉ ဢႃႇလႃႇလႃႇ ၵျေႃႇၼႃႇ ၵျေႃႇၼႃႇဝႃႈ ၼႃႈတၢင်းပီၶဝ် တေၵႂႃႇၸႂ်ႉႁဵတ်းလႆႈတႄႉ ဢလူဝ်းၶဝ်ၵေႃႈ မၼ်းလႆႈၼမ်ၼႃႇ မၼ်းလႆႈၼမ်ၼႃႇၼေႃႈ။ ပဵၼ်ၶဝ်ႈၼမ်ၼႃႇ ႁဵတ်းပဵၼ်ဢီႈလီၵေႃႈ ၵႂႃႇၵီႈၵႂႃႇမၢၵ်ႈၵႂႃႇမုၼ်းႁဵတ်းတႄႉ ႁဵတ်းဢဝ်ၵမ်းၼႆႉ ပီၼၼ်ႉလႆႈၵႂႃႇယူႇၸွမ်းၼၼ်ႉလႄႈ 2-3 ႁိူၼ်းဝႆႉ ထႅင်ႈပီမႃး သမ်ႉၵႂႃႇယူႇထႅင်ႈ 5-6 ႁိူၼ်း၊ ထႅင်ႈပီမႃး သမ်ႉၵႂႃႇယူႇထႅင်ႈ 9 ႁိူၼ်း 10 ႁိူၼ်း၊ ထႅင်ႈပီမႃး ၵမ်းၼႆႉ ၶၢၼ်ႉၶၢႆႉၶဝ်ႈဢဝ်ၼႃႇ ၶၢၼ်ႉၶၢႆႉထူဝ်ႇၼဝ်ႈငႃးၵုၺ်ဢဝ် ၵမ်းၼႆႉ လႆႈၼမ်ဢဝ်ၼႃႇ။ ၵႂႃႇႁဵတ်းႁိူၼ်းႁဵတ်းယေးလႄႈ မၢင်ႁိူၼ်းၵေႃႈ ၵူၼ်း ယွၼ်းဝႃႈၼႃႇ ၵႂႃႇတႄႇပဵၼ်ဝၢၼ်ႈပဵၼ်သူၼ်ယဝ်ႉ ၵမ်းၼႆႉယဝ်ႉ ပႆၵႂႃႇပေႃးမီးဢၵုသူလႃႇ ဝၢၼ်ႈတေႃႇဝၢၼ်ႈ မၢင်ၵၼ် ႁဵတ်းၵၼ် တမႃႉပူႇၸေႇၶဝ် ဝၢၼ်ႈတေႃႇဝၢၼ်ႈ ၵၼ် တမႃႉပူႇၸေႇၶဝ် ပူႇၸေႇၶဝ် မီးၼႂ်းဝၢၼ်ႈလူင်ၼၼ်ႉၼႃႇ ၶဝ်ၵႂႃႇယူႇၼၼ်ႉ မၼ်းတေမီးပူႇၸေႇပူႇၶူႇၼႃႇ ႁဵတ်းႁႂ်ႈၵၼ် ယူႇယၢပ်ႇၵိၼ်ယဵၼ်ၼႃႇ ၵမ်းၼႆႉ ၶဝ်ၵိၼ်မႃး ၽိတ်းၶဝ် ၶူၼ်ၵႆႇတူၵ်း ၶူၼ်ၼူၵ်ႉ ၶူၼ်ၼူၵ်ႉႁူင်ႈ ဝူင်ႈသွင်ဝူင်ႈ ၽိတ်းၵၼ် ဝၼ်းသွင်ဝၼ်း လႃႇၵၼ် ၼႆၼႆ ၵမ်းၼႆႉ ၵူၼ်းဝၢၼ်ႈႁွင်ႇဝၢၼ်ႈၸၢၼ်း ယၢၼ်တေႃႇၵၼ် ၵၼ် ၵူၼ်းဝၼ်းတူၵ်းဝၼ်းဢွၵ်ႇ ၵူၼ်းဝၢၼ်ႈလီၵၢင်ႈလီ ၸူၵ်ႈၵၼ် ၼႆၼႆ ၵမ်းၼႆႉ မၼ်းႁဵတ်းၼႆၼေႃႈ။ ဝၢၼ်ႈၶဝ်တႄႉ မူၼ်းၵူၼ်းၶဝ်တႄႉ ၵူၺ်းၵႃႈ မၼ်းမီးႁူဝ်ၼႃႈၼၼ်ႉၼႃႇ မၼ်းမီးၽူႈၼမ်းႁူဝ်ၶဝ်ၼၼ်ႉ လႄႈ ၵဝ်ဢမ်ႇပေႃးၵူဝ်မႂ်း မႂ်းဢမ်ႇပေႃးၵူဝ်ၵဝ်ၼႆၼႃႇ ႁဵတ်းၼၼ်ယူႇ။ ၵမ်းၼႆႉ ၽူႈမႃးတႃႇၵွၵ်း ၶဝ်မႃးဢုပ်ႇၵၼ်ၼႃႇ ဝႆႉၵူၼ်းဝၢၼ်ႈၵူၼ်းသူၼ်ၶဝ်ၼေႃႈ။ ယႃႇႁဵတ်းၼၼ်ၼႃႇ ပီၼႆႉ ႁဝ်းႁႃၵူၼ်းၽူႈဢွၼ်ႁူဝ်ၽူႈၼႃႈႁဝ်းလႃႈ၊ ႁဝ်းႁႃၽူႈၵႄႇ ၽူႈပႅင်ႇႁဝ်းလႃႈ၊ တၢၼ်ႇဢဝ်ၽႂ်ႁဵတ်းဢေႈ ႁဝ်းၼႆႉဢေႈ ၶဝ်မႃးဢုပ်ႇၵၼ်ဝႃႈ ပေႃးတေႁႃၽူႈၵႄႇၼႆ ၵေႃႉၼႆႉၵေႃႈၵႄႇလူး ဢသၢၵ်ႈပဵၼ် 70-80 ဝႃႈ မၼ်ႈၸႂ်ဝႃႈ မၼ်ႈၸႂ်ၵႄႇၸိူင်ႉၼၼ် ၵေႃႈၵႄႇၸိူင်ႉၼၼ် ၵႄႇမူႇႁၢၼ်ၵေႃႈယူႇၼၼ်ႉ ၵႄႇၸိူင်ႉၼၼ် ၵႄႇၸိူင်ႉမႃးသႃႇလူး မၼ်းပၢၵ်ႇလွင်ႈသၢႆတၢင်းပၼ်ႁဝ်းလူး မၼ်းလၢတ်ႈလႆႈ မၼ်းလၢတ်ႈလႆႈ ဢမူႉသႃႇမူႉၼႃႇမူႉ မၼ်းမၢင်ႁူႉၵႄႇမဵဝ်းၼၼ်ႉ ဝႃႈ ဢၼ်လႂ်ၵႄႇ ဢဝ်ၵူၼ်းၵူၼ်းယူႇၼမ်ၼမ်ၼၼ်ႉ ၵႄႇ ပဵၼ်ၽူႈၵႄႇၽူႈၵၢင်ႉ ဢဝ်ႁဵတ်းၽူႈၵၢင်ႉႁဝ်းၵႂႃႇ ၼႆဝႃႈ ၶဝ်တေႁႃၽူႈၵၢင်ႉဢဝ်ဝႃႈ တီႈလႄႈဝႃႈ ၽူႈၵၢင်ႉၼႆႉ ၵမ်းၼႆႉ ဢၼ်လီၵေႃႈ ၵႂႃႇဝႆႉၵႃႈၼၼ်ႉ ဢၼ်ႁၢႆႉၵေႃႈ ၵႂႃႇဝႆႉၵႃႈၼၼ်ႉ ၵႂႃႇၵၢင်ႉဝႆႉ ၵၢင်ႉဝႆႉၼႃႇ ဢဝ်ႁႃပဵၼ်ၽူႈၵၢင်ႉဢဝ်ၼၼ်ႉၼႃႇ မႂ်း ပဵၼ်ၽူႈၵၢင်ႉဢဝ်ၼၼ်ႉၼႃႇ ၽႂ်ၵေႃႈပႆႇလႆႈ ႁႃၽႂ်ၵေႃႈပႆႇၺႃး ႁႃမႃး သမ်ႉမီးၵေႃႉဝႃႈ ဢသၢၵ်ႈၵေႃႈ ၵႄႇတၢၼ်ႇတၢၼ်ႇၼႃႇ ၽူႈၼႃႈႁၼ်တၢင်ႇဢိတ်းဢိတ်းဢႃႉ မၼ်းၵေႃႈလၢတ်ႈလႆႈၶႂ်ႈၸၢင်ႈဢႃႉ ၺၢၼ်ႇမၼ်းၵေႃႈၵႃႈဢႃႉ ၽူႈဝၢၼ်ႈၽူႈသူၼ် တေပဵၼ်လႆႈယူႇလႄႈ ပိူၼ်ႈၵေႃႈႁၼ်ထိုင်ၶိင်းၼၼ်ႉၼႃႇၼေႃႈ ႁၼ်ထိုင်ၶိင်းၼၼ်ႉၼႃႇ ၵမ်းၼႆႉ တႄႉ ၵၢင်ၶမ်ႈမႃး ၶဝ်ဢွၼ်ၵၼ်မိူဝ်းၶိင်းၼၼ်ႉၼႃႇ မိူဝ်းတင်းဝၢၼ်ႈတင်းသူၼ်ၶဝ်တႄႉ မိူဝ်းၵေႃႉၵေႃႉၶဝ် ၸူဝ်းၵၼ်မိူဝ်း ၸူဝ်းၵၼ်မိူဝ်း လင်ႁိုဝ်ႁဝ်း သိပ်းတႄႉ မိူဝ်းလႆႈၵေႃႈ 40 ပၢႆပၢႆ 50 ၸမ်ၸမ်ၼႆၵေႃႈ မိူဝ်းၼႆႉ ပေႃးၶိုၼ်ႈမိူဝ်းၽႅဝ်ၼႆၵေႃႈ ၸိုဝ်ႈဝႃႈ မၼ်းမႃးယၢမ်းႁိုဝ်ၼႆ ၵမ်းၼႆႉ လႄႈမၼ်းတူၵ်းၸဝ်ႈ ပိူၼ်ႈပႆႇလၢတ်ႈမၼ်းၼႃႇ မၼ်းၶိုၼ်ႈမႃးလူး မၼ်းၵေႃႈတင်ႈၼမ်ႉၼႆႉ ၵေႃႈႁႃသဵင်ဝႆႉ တင်ႈသဵင်ဝႆႉ ၵေႃႈႁႃသဵင်ဝႆႉ တင်ႈသဵင်ဝႆႉ ပိူၼ်ႈၼႆႉမိူၼ်ၵွႆးဝႃႈ မၼ်းတူၵ်းၸဝ်ႈၼႃႇယၢမ်းၼႆႉ ပိူၼ်ႈမႃးယၢမ်းႁိုဝ်ၵေႃႈၼႆႉ လႄႈဝႃႈ ပိူၼ်ႈမႃးယူႇၼႂ်းႁိူၼ်း ယၢမ်းၵေႃႈၶယၢၼ်း ပိူၼ်ႈမႃးယူႇၼႂ်းၸၢင်ႈၵေႃႈ ပဵၼ်ပိၵ်ႉၼိၵ်ႉသင် ၶဝ်မႃးဝႃႈ ၼႆႉၵူၼ်းမႃး ၼႆႉၵူၼ်းထဝ်ႈၵူၼ်းၵႄႇ ၶဝ်မႃးၼႆႉ ၶဝ်မႃးယၢမ်းၼႆႉ ဝႃႈ မၼ်းၵေႃႈ ထၢမ်ပိူၼ်ႈၵေႃႈပႆ ဢႃႈ ၸႂ်ႈလႄႈ သူၸဝ်ႈမႃးလႄႈ ၵဝ်ၶႃႈမႃး ၵႃႈၸႃႉတႃႇၼႃႈၼႃႇ ၽွမ်ႉမႃးၼႃႇ မၼ်းၼၢႆးမေႃႈ ဝႃႈၼၼ် ၵဝ်ၶႃႈႁၢႆႉလႄႈ သူၸဝ်ႈမႃးႁႃဢပျႃႉႁႃႉ ဝႃႈၼၼ် ၵဝ်ၶႃႈၸဵပ်းၸဵပ်းၸၢင်ႇၸၢင်ႇလႄႈ သူၸဝ်ႈၶႂ်ႈမႃးၸၢင်ႈ လၢတ်ႈၸိူင်ႉႁိုဝ်ႁႃႉ ၽူႈၵေႃႈထၢမ် ငၢမ်းၵေႃႈတႅမ်ႈ မၼ်းႁၼ်ၼႃႇၼေႃႈ ၸႂ်ႈၶႃႈ ထၢမ်သူၸဝ်ႈ တင်းဝၢၼ်ႈတင်းၼႃး ဢၼ်ဢွၼ်ၵၼ်မႃးႁိုဝ်ၶႃႈ ၵမ်းၼႆႉ မၼ်းပဵၼ်ႁၢင်ႈၶႃႈၼႆႉ ထၢမ်ၽူႈလႄႈ တႄႉ ၽူႈတႄႉ ထၢမ်မႃးလႄႈၼႆႉ ၵမ်းၼႆႉ ၵေႃႉလၢတ်ႈမႃး ဢေႃႈ ဢၼ်ၼႆႉ ပေႃးၶႃႈမႃးသဵင်ႈယဝ်ႉ ၸွင်ႇၵွႆႈလၢတ်ႈၼႄ ၵူၼ်းလွႆႁဝ်းၵႂႃႇ ပေႃးပႆႇမႃးသဵင်ႈယဝ်ႉ ၶႃႈပႆႇလၢတ်ႈၶႃႈ။ ၵမ်းၼႆႉ ၵူၺ်းၵူၼ်းၶွင်ၼေႃႈ ၵူၺ်းၵူၼ်းၶွင်မႆႈ ဢၢႆႈႁိူၼ်းၸၢၼ်းမႃးဝႆႉ ဢၢႆႈႁိူၼ်းၸၢၼ်းမႃး မႃးယူႇၽၢႆႇၸၢၼ်း မၼ်းပဵၼ်ႁိူၼ်းၸၢၼ်း မႃးယူႇၸၢၼ်းတႄႉ မႃးယူႇၵၢင်ၽၢႆႇၸၢၼ်း လၢတ်ႈမႃးၼေႃႈ မႃးၶႃႈ ၶဝ်ႈမႃးၼၼ်ႉလႄႈ ၶဝ်ႈမႃးၼၼ်ႉလႄႈ ဢေႃႈ လႄႈ ယူႇၼွၵ်ႈၼႆႉ လႆႈယိၼ်းၼေႃႈၶႃႈ ၶဝ်ႈမႃးၼႃႇ ၵမ်ႈၽွင်ႈ ပေႃးမႃး မႄႈၸႃႉမႃးလႄႈ မႃးယူႇၵၼ်ၼႃႇ။ ပိူၼ်ႈဝႃႈ ၶဝ်ႈမႃးထႅင်ႈ သုတ်ႉဢွၵ်ႇ၊ ပိူၼ်ႈဝႃႈ ၶဝ်ႈမႃးထႅင်ႈလႄႈ သုတ်ႉဢွၵ်ႇ။ ၶဝ်ႈၽႅဝ် ၸွၵ်းၵူၺ်းယူႇ ပိူၼ်ႈဢမ်ႇမီး ၼေႃႈ။ ၼမ်ၼႃႇ ပိူၼ်ႈၶဝ်မီးယႃႈ 40 ပၢႆယူႇ။ ႁဝ်း 11 မၼ်းမႃးသဵင်ႈၵူႈႁိူၼ်းၵူႈၼေႃႈ။ မႃးၼႆႉ ၵူၼ်းႁဝ်းမႃးသဵင်ႈ တူၺ်းၵႂႃႇလၢမ်းတူၵ်းၵၼ် မူၵ်းႁိုဝ်ၵူၺ်းယူႇ မီးၼေႃႈ။ ဢူဝ်ႈ မႃးၶႃႈ ၶႃႈ ၶွင်မၼ်းပဵၼ် မႃး တၢႆႁိုဝ်။ ၵမ်းၼႆႉ ဢဝ်ၶႃႈမႃးမူတ်းယဝ်ႉၼေႃႈ၊ မႃးၵူႈၽုၵ်ႈၵူႈလီၼေႃႈၶႃႈၼေႃႈ။ မႃးႁႃၼၼ်ႉယူႇၼႃႇၶႃႈ။ ၼႆႉ ႁဝ်းၶႃႈဢွၼ်ၵၼ်မႃးမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ႁဝ်းၶႃႈလပ်းတႃၵေႃႈႁၼ်ၸဝ်ႈ မိုၼ်းတႃၵေႃႈႁၼ်ၸဝ်ႈ။ ၸဝ်ႈၵေႃႈထဝ်ႈသေႁဝ်းၵေႃႈမီး၊ ဢၼ်ထဝ်ႈသေၸဝ်ႈ ဢၼ်ထဝ်ႈသေၸဝ်ႈၵေႃႈမီး။ ဝႆႉတႃႇဢၼ်ထဝ်ႈသေၸဝ်ႈၼၼ်ႉ ဢဝ်ပဵၼ်ၵူၼ်းထဝ်ႈငဝ်ႈဝၢၼ်ႈငဝ်ႈၼႃး။ ဢၼ်ၸဝ်ႈႁဝ်းထဝ်ႈမီးယူႇမိူဝ်ႈလဵဝ်ၼႆႉ ဢဝ်ႁဵတ်းပူႇၵၢင်ႉပူႇၶီႇႁဝ်းၶႃႈ တႃႇသင်ႇသွၼ်သုင်းမႃႉ။ ၼင်ႇႁိုဝ်တၢင်းၸၢႆး ပေႃးယဵၼ်းပဵၼ်တၢင်းလီ၊ ၼင်ႇႁိုဝ်တၢင်းၶီ ပေႃးယဵၼ်းပဵၼ်တၢင်းမျၢတ်ႈ။ ၵူဝ်ၸဝ်ႈလၢတ်ႈလွင်ႈပွင်ႇတၢင်း ဢၼ်လမ်ႇလီ ႁေႃးပၼ်ႁဝ်းၶႃႈ၊ ဢၼ်လမ်ႇမႅၼ်ႈၸႂ်မႅၼ်ႈၶေႃး ႁေႃးပၼ်ႁဝ်းၶႃႈ။ တေဢွၼ်ၵၼ်ႁပ်ႉၶၢမ်ႇတၢင်း ၸဝ်ႈႁဝ်းၶႃႈ မႃးယွင်ႈဢဝ်ၸဝ်ႈႁဝ်း ယဵၼ်းပဵၼ်ပူႇၵၢင်ႉႁဝ်းၶႃႈ ၵႂႃႇဝၼ်းတႃႇပၢႆးလိူၼ်။ ၼင်ႇႁိုဝ်ဝၢၼ်ႈႁဝ်းၶႃႈ တေမူၼ်း ၵူၼ်းႁဝ်းၶႃႈ တေၶိုၼ်ႈႁေၵဝ်ႇၼႆလႄႈ ႁဝ်းၶႃႈၽွမ်ႉၵၼ်မႃး ၵူႈႁိူၼ်းၵူႈယေးၶႃႈ။ ၶႃႈၼႆႉ ဢဝ်ပေႃႈလွႆႁဝ်း ႁဵတ်းႁူဝ်ၼမ်းၼႃႈႁဝ်းၶႃႈဢေႃႈ။ ယႃႇၸႂ်ႈၸႂ်ႈမႃး ၵဝ်ဝႃႈ ဝူၼ်ႉဝႃႈၵွင်ႈယဝ်ႉ။ ဢွၼ်ၵၼ်မႃးႁိူၼ်းၵဝ်ၼမ်ၼႃႇၼႆၵေႃႈ ၸူမ်းယူႇၵဝ် ၵေႃႈႁိူၼ်းၵူၼ်းၵေႃႈ ႁိူၼ်းၵူၼ်းၶိုၼ်ႈၵေႃႈ ၸႂ်ႈယူႇၵဝ်။ ၵူၺ်းၵႃႈ ပိူၼ်ႈၵႄႇႁႂ်ႈၵဝ်ၵေႃႈ ၼမ်ယူႇလူးမေႃႈ။ ၵႄႇတႄႉၵႄႇၶႃႈ ၵမ်ႈၽွင်ႈၵေႃႈ ၵႄႇၼႃႇ ၼႃႇတၢင်းၼႃႈၼႆႉၵေႃႈ မၼ်းသမ်ႉမေႃလၢတ်ႈမေႃၸႃ ပႆႇဝႃႈႁၢင်ႈလူးၵွၼ်ႇၶႃႈလႃႈ။ ၵူၼ်းထဝ်ႈမၢင်ၵေႃႉၼႆႉ တႃႇတေဝႃႈ ဢုပ်ႉဝၢၼ်ႈၼၼ်ႉဝၼ်းၼၼ်ႉ ပႆႇဝႃႈလူးၵွၼ်ႇ၊ ဢုပ်ႉလုၵ်ႈဢွၼ်ႇၼႂ်းႁိူၼ်းမၼ်းၵေႃႈ ယင်းပဵၼ်လႆႈၶႃႈ။ လုၵ်ႈဢွၼ်ႇၽၢႆႇလႃႇမၼ်းၼႆႉၵွၼ်ႇၶႃႈ။ ဢၼ်ၼႆႉမၼ်းလႆႈၶႃႈ။ တႃႇတေဝႃႈ ႁင်းၵူၼ်းၼင်ႇၺႃး တႃဝၢၼ်ႈတၢင်းၼႃးၼႆႉ မၼ်းထုၵ်ႇယၢင်ႇလႆႈသဵင်လႆႈၶႃႈ။ ပႆႇဝႃႈၵၼ်ၵေႃႉလူးၵွၼ်ႇၶႃႈလႃႈ။ မၢင်ၵေႃႉမၢင်ထဝ်ႈၼႆႉ မၼ်းမေႃသူႇပီႈၸႂ်ၼွင်ႉ မၼ်းၵွႆးမေႃပွင်ႇႁင်းမၼ်းဝႆႉၶႃႈ။ ပွင်ႇၵေႃႈပွင်ႇလၢႆလၢႆ ဝႃႈၵဝ်ၶႂ်ႈတၢႆ ၵဝ်ၶႂ်ႈမူၺ်ႉ ဝႃႈၼႆၵွႆးၵဝ်။ ဢၼ်ၼၼ်ႉမၼ်းလီၶႃႈ။ ၵွႆးၵႃႈ ၸဝ်ႈၼႆႉ ႁဝ်းၶႃႈၵေႃႈ မၢၵ်ႇၼင်ႇၶမ်းယမ်ၼင်ႇ ပွင်ႇ ပီႈၼွင်ႉၼွင်ႉၼၼ်ႉၼႃႇ ၸွင်ႇမႃးၶိုၼ်းၸဝ်ႈလႄႈ ဢဝ်ၸဝ်ႈႁဵတ်းပူႇၵၢင်ႉၶႃႈယဝ်ႉ။ ၸႂ်ႈၶႃႈ ပဵၼ်ပူႇၵၢင်ႉၶမ်းလႄႈ ၵၢင်လဵဝ်ၶႃႈ။ ၶႃႈဝၢၼ်ႈၵူၼ်းမိူင်းၼႆႉ တေယွင်ႈဢဝ် ၽႂ်ပဵၼ်ယႂ်ႇၼႆၵေႃႈ မၼ်းတေယႂ်ႇၵႂႃႇၼႆၶႃႈဢေႃႈ။ ၼၼ်ႉတႄႉၵေႃႈ သူသၽေႃး ၵျိူၵ်ႈၵဝ်လူဝ်ႇၵဝ်ၼႆၵေႃႈ လႆႈဝႆႉၼႃႇၼႃႇ။ သင်ဝႃႈ မိူဝ်းၼႃႈမႃးၼႆႉ ၵဝ်သမ်ႉလူဝ်ႇသူ ၵျိူၵ်ႈသူၼႆႉ ၵဝ်သမ်ႉလၢတ်ႈပၼ်သူၼႆၵေႃႈ ပေႃးမၼ်းၸႂ်ႈၵေႃႈ ဢွၼ်ၽွမ်ႉၵၼ်ဢဝ်၊ ပေႃးမၼ်းမဝ်ၵေႃႈ ၽွမ်ႉၵၼ်ပႅတ်ႈ။ ၼႅတ်ႈၽွမ်ႉယႃႇၼႅတ်ႈပႅတ်ႈ၊ ၼႅတ်ႈဢဝ်ယႃႇၼႅတ်ႈပႅတ်ႈ၊ ၼႅတ်ႈပႅတ်ႈယႃႇၼႅတ်ႈဢဝ်။ ၵႂၢမ်းၵဝ်ၼႆႉၵေႃႈ တေလၢတ်ႈသူတင်းၼမ် မၼ်းမီးၼမ်ၼႃႇ ၵွပ်ႈပိူဝ်ႈၼႆလႄႈ သူၵေႃႈမႃးယွင်ႈၵဝ်ႁဵတ်းပူႇၵၢင်ႉၼႆလႄႈ ဢၼ်လီၵေႃႈ ႁႂ်ႈမႃးၵၢင်ႉဝႆႉၵႃႈၼႆႉ၊ ဢၼ်လီၵေႃႈ မႃးၵၢင်ႉဝႆႉၵႃႈၼႆႉ။ သူၶႂ်ႈလႆႈၵေႃႈ ပႆမႃးထၢမ်ဢဝ် မၼ်းၼၼ်ႉၼႃႇ။ ပဵၼ်သင် ၸူမ်းယဝ်ႉ ၸူမ်းယဝ်ႉ။ ၵဝ်ၵေႃႈဢီးလူ ၼႂ်းဝၢၼ်ႈၼႂ်းၼႃးႁဝ်း ၵႃႈပႃႈလင်မႃးၼႆႉ ၶူၼ်ၵႆႇတူၵ်း ၶူၼ်ၼူၵ်ႉႁူင်ႈၼႆၵေႃႈ မီးၽလႃႇဢဝ်ဢယေးႁဝ်း ၵမ်းၼႆႉ ၸၢႆးႁိုဝ် ႁဝ်းပဵၼ်ဝၢၼ်ႈပဵၼ်သူၼ်လဵဝ်လဵဝ် ဢၢႆႈၶဝ် ၵဝ်ၵေႃႈႁပ်ႉၶၢမ်ႇယဝ်ႉ ၵဝ်ပဵၼ်ၽူႈၵၢင်ႉသူယဝ်ႉၼႃႇ။ ဢၼ်ၼႆႉ ၵဝ်ဝႃႈ တၢင်းမိူဝ်းၼႃႈ တေလႆႈဢဝ်ၵႂၢမ်းၵဝ် ဢေႃႈ ဢဝ်ၶႃႈ ဢေႃႈ ဢဝ်ၶႃႈ ဢေႃႈ ႁဝ်းၶႃႈ လိူမ်ႈပႅၼ်ၶႃႈ ဢေႃႈ ႁဝ်းၶႃႈ ဢဝ်ၶႃႈ လိူမ်ႈပႅၼ်ၶႃႈ ဢူဝ်ႈ ႁဝ်းၶႃႈ ဢူဝ်ႈ ဢဝ်ၵႂႃႇယဝ်ႉ ႁဝ်းၶႃႈ ဝႃႈမႃး ႁဝ်းၶႃႈ ႁဝ်းၶႃႈ ဢဝ်မႃးၶၢမ်ႇမူၼ်းႁဝ်း လဵဝ်မႃး ပေႃးသူဝႃႈၼၼ်တႄႉ ၵဝ်ၵေႃႈၸူမ်းမႃးမႃး ဢေႈၼႆႉ ၶမ်ႈၼႆႉ လိုၵ်ႉၵေႃႈလိုၵ်ႉ မိူဝ်းၽႂ်မၼ်းၼႆႉ မိူဝ်းၵမ်းၼႆႉ မိူဝ်းၽႂ်မၼ်း ၶဝ်လႆႈပူႇၵၢင်ႉမႃးဢဝ်လူးၼေႃႈ၊ ပူႇၵၢင်ႉမႃးဢဝ်ၵမ်းၼႆႉ ၸႂ်ယႂ်ႇၼႃႇ။ ၸႂ်ယႂ်ႇ တႃႇတေဝႃႈ ၽိတ်းၵၼ် မႃးသမ်ႉၽတ်း မႃးၵၼ် မၢင်ႁဝ်း မၢင်ႁဝ်းတႄႉ ယႃႇၽိတ်းၵၼ် ယႃႇလႃႇၵၼ် ယႃႇလၵ်ႉၵၼ် ယႃႇၼႄၵၼ် ၼႆ ၽႂ်ၵေႃႈ ဢဝ်ယူႇဢဝ်ယိင်ႈသိင်ႇၵၼ်လႆႈ။ ၵူႈပူႇၵၢင်ႉမႂ်ၼၼ်ႉၼႃႇ မၼ်းမႂ်ဝႃႈငၢႆႈ မၼ်းၸႂ်ႈသိင်ႇငိုၼ်းၼၼ်ႉၼႃႇ၊ ၵူႈလႆႈသိင်ႇငိုၼ်းၼၼ်ႉၼေႃႈ။ မႂ်မႃးလႆႈဝႆႉဝႃႈငၢႆႈ သိင်ႇငိုၼ်းၼၼ်ႉၼႃႇ။ ၵူႈသိင်ႇငိုၼ်းၼႆႉၵေႃႈ ပေႃးၽတ်းၽိတ်းၽႂ် လီၵၼ်တႄႉ။ ၵၢင်ၼႂ်မႃးၼႆႉၵေႃႈ ၵႂႃႇႁႆႈၵႂႃႇၼႃး မိူင်းလႅင်း ဢဝ်ၶမ်ႈမႃးၼႆႉၵေႃႈ ၵႂႃႇႁိူၼ်းမႃးယေး မေးၵေႃႈ ၵႂႃႇႁတ်းလႃႇ ၽူဝ်ၵေႃႈ ႁတ်းလႃႇမေး လုၵ်ႈလၢင်းၶဝ်ၵေႃႈ ၵႂႃႇၵႂၢမ်းၽူဝ်ၵႂၢမ်းမႄႈ ယူႇၵိၼ်ႁႆႈတႃၵၢၼ် ယၢၼ်ႁိူၼ်းၵႂႃႇပဵၼ်ၸဝ်ႈ ၶမ်ႈယဝ်ႉ ဢွၵ်ႇမႃးႁိူၼ်းၼၼ်ႉလႄႈ တိၵ်းတိၵ်းလႄႈ ယႃႇ ဢႃးလူဝ်း ၵွႆးၵႃႈ ၵမ်းၼႆႉ မၼ်းမႅၼ်ႈၸႂ်ၽႂ်လႃႇၼႆ မႅၼ်ႈၸႂ်ၵူၼ်းထဝ်ႈ ဢၼ်ၶႂ်ႈမိူဝ်းၵျွင်း ၼေႃႈ ၶဝ်ပႆႇမီးၵျွင်း ၵမ်ႈၽွင်ႈႁေဝႃႈ ပေႃးတေမိူဝ်းၵျွင်း ၼမ်ႉၼွင်းၼၢမ်ႇၸၢင်ႈၶၢမ်ႈ ၼႆၵေႃႈမီး။ ၵမ်ႈၽွင်ႈ ပေႃးတေမိူဝ်းၵျွင်း မႅၼ်ႈၽွင်းတၢင်းမိုၼ်ႈၼႃႇ ၸၢင်ႈၵႂႃႇၶူဝ်လူမ်ႉ ၼႆၵေႃႈမီး။ တၢင်းၵႂႃႇၶဝ်သမ်ႉၽၢၼ်ၼႃးဝႃႈ။ မိူဝ်းၵႃႈလႂ်ၵေႃႈယဝ်ႉ ပေႃးမိူဝ်းႁႃၵျွင်းမၼ်း ၶၢဝ်းတၢင်းၵႆၼႃႇ။ မၢင်တီႈ ပေႃးၵႂႃႇသမ်ႉ ၸိုၵ်းပိူၼ်ႈ ပိူၼ်ႈပေႃးလူႇယဝ်ႉ ပိူၼ်ႈပေႃးလူင်းၵျွင်းၶဝ်ႁႃၶိုၼ်း။ ဢၼ်ၼႆႉ တၢင်းၸိုင်ႈတၢင်းၶႃႈ မိူဝ်းၵျွင်းၶိုၼ်းပိူၼ်ႈၼႆႉ မၼ်းပဵၼ်ဢၢႆပိူၼ်ႈၼႃႇ။ ပေႃးမိူဝ်းထိုင်ၸဝ်ႉ တၢင်းႁၢင်ႈမိူၼ် မၼ်းပဵၼ်လႆႈ ဢၼ်ၸိူင်ႉၶႂ်ႈမိူဝ်းၵျွင်းၶႅၼ်းၼႃႇ ၵေႃႈမၼ်းၵႂႃႇလႆႈ ၵႂႃႇလႆႈ ၼႆဝႃႈၼေႃႈ။ မၼ်းၵႂႃႇလႆႈလႃႈ။ ႁႂ်ႈလႆႈမိူဝ်းၼွၼ်းၵျွင်းၼႆႉၵေႃႈ မိူဝ်းသူင်ႇသွမ်းၼင်ႇၶႅၼ်းၵႆၸႂ်။ ပေႃးမိူဝ်းၵၢင်ၼႂ်ၵၢင်ၶၢဝ်းၼႆႉ ပေႃးဝၢႆးဝၼ်းၶႂ်ႈၽႅဝ်ၼႃႇ ပေႃးဢမ်ႇပႆဝႆႉၼႃႇ။ မၢင်ၵမ်းၼႆႉ မၢင်ၵေႃႉၼႃႇ ပေႃးလိူၼ်ပႆႇမူၼ်းဝႃႈ လိူၼ်မူၼ်းၼႆႉ ႁဝ်းၵႂႃႇၼွၼ်းၵျွင်းၼေႃႈ ၼႆဝႃႈ ႁဝ်းၵႂႃႇသွၵ်ႈၵႄႇ ပေႃးလိူၼ်မူၼ်းမႃးၵေႃႈ မူၼ်းႁိုဝ် ၵႂႃႇဢဝ်ၼႃႇ ၶုတ်းမူၼ်းၵႂႃႇႁိူၼ်းဝႃႈ လိူၼ်လပ်းမၼ်းၵွႆႈမိူဝ်းၼေႃႈ၊ ပေႃးလိူၼ်လပ်းမႃး မၼ်းလပ်းပႅတ်ႈယဝ်ႉ မၼ်းမိူဝ်း ၼႆလႄႈၼႆ ဝၢင်းဝၢင်းမႃးၵေႃႈ လႆႈၺႃးထုၵ်ႇၶဝ်ႈၵေႃႉဝႃႈ ၵဝ်လႆႈၵႂႃႇတႄႉ ၵဝ်တႄႉၵေႃႈ ၸိူင်ႉဝႃႈလဵၼ်ႈယူႇဝႃႈ ၵဝ်တေၵႂႃႇတႄႉၵႂႃႇ ၼႆလႄႈ မၼ်းၵေႃႈႁဵတ်းဢဝ်ၶူဝ်းၼႆႉ ႁၵ်ႉဢဝ် ထေႃးယေႃး ထေႃးယေႃးလူင်းၵႂႃႇ တၢင်းၵၢၼ်ၵႂႃႇတႆႇတႄႉၼႃႇ မၼ်းပဵၼ်ၶႂ်ႈၸၢင်ႈပဵၼ်လိူၼ် 11 မႂ်ႇၼႆႉၵေႃႈ ပဵၼ်လိူၼ် 11 မႂ်ႇ ပႅတ်ႇၶမ်ႈ ဢွၵ်ႇၵႂႃႇႁိုဝ်ႁူႉ မၼ်းၵႂႃႇၵႂႃႇၵမ်းၼႆႉ ဢလိူင်ႇဢလႄႇ ၼမ်ႉတႃလႆႈပဵၼ်ႁႅင်းယဝ်ႉယဝ်ႉ ၵွႆးတႄႉၼႃႇ ၼႆႉၶႂ်ႈမုၼ်တၼ်းတႃႇ မၼ်းၵွႆးၵႂႃႇၵွႆးၶႃႈ ၵွႆးၵႂႃႇၵွႆးၶႃႈ ပိူဝ်ႈၵႂႃႇၽႅဝ်ၵႂႃႇသိုဝ်ႉ ၼႂ်းႁူဝ်ၼမ်ႉဢေႃးလွၵ်းၼႃႇ ပဵၼ်တၢင်ႉဝႆႉ မၼ်းပဵၼ်တၢင်ႉဝႆႉ ၵမ်းၼႆႉ ၼမ်ႉၼႂ်းတၢင်ႉမၼ်း ၼမ်ၼမ်ဝႆႉ မီးပႃလင် မီးပႃလုၵ်ႈ မီးပႃၵွၵ်း ၼႂ်းဢေႃးလွၵ်းၼမ်ႉပၢင်ၶႆႈ ၼမ်ပႃၸူႉပႃၶိမ်း မီးၵူႈမဵဝ်းဝႆႉ မၼ်းၵေႃႈႁဵတ်းၵဵင်ႇၵႃႇပလၢတ်ႈ ၼင်ႈဢဝ်ၵူၼ်းၵူမ်ႇၵၼ်ၼႆလႄႈ ဢဝ်မွၵ်ႇဢေႃးယၢင်းၼၼ်ႉ ထိမ်ႈဝႆႉႁႂ်ႈ ထိမ်ႈဝႆႉၼႂ်းလွၵ်းၼႃႈ ပွၵ်ႈလူင်းမႃးယဝ်ႉဢႃႈ မႃးထႅဝ်ဢိူၼ်းထႅဝ်ယဵၼ် လုၵ်ႈလၢၼ်ထၢမ်ဝႃႈ ပူႇၼႆဝႃႈ ပူႇဝႃႈ ၵႂႃႇၵျွင်းဢႃႈ ၼႆဝႃႈ ၽႅဝ်ဢႃႈဝႃႈ ၵူၼ်းၵေႃႈ ပေႃးၵူမ်ႇမူတ်းၼေႃႈ ပလၢတ်ႈၼင်ႈၼႆလႄႈ ဢၢၼ်ႇၸႂ်မႂ်းၼႆဝႃႈ ၵဝ်ပလၢတ်ႈတင်းၼင်ႈၼိူဝ်တီႈၼႃႈလႄႈ တီႈၵႂႃႇဢၢႆပိူၼ်ႈၼႃႇမေႃႈ ၼႆဝႃႈ ဢူဝ်း လူဝ်ႇၼႆဝႃႈ ယႃႇၵူႈ မေႃယႃႇၵေႃႈ တုၵ်ႉႁၢႆၼႂ်းလွၵ်းၼႂ်း တုၵ်ႉႁၢႆၼႂ်းတၢင်းၼႃႈၼႆႉ သူၼ်ၵၼ်ၵႂႃႇမႃးလူး မေႃယႃႇၶဝ်ဢႃႈ မၼ်းပဵၼ်မေႃယႃႇလိၼ်ၼေႃႈ သူၵႂႃႇတူၺ်းဝႆႉၵေႃႈၵႂႃႇၼႃႈ လွတ်ႈၶဝ်ၵေႃႈ သွင်ၵေႃႉသၢမ်ၵေႃႉၵၼ်ၼေႃႈ လုၵ်ႈၵူၼ်းလၢၼ်မၼ်းဝႃႈ မၢင်လူင်ၵႂႃႇယဝ်ႉၼႃႇ ၵႂႃႇႁၼ်ဝႆႉ ပလၢတ်ႈတူၵ်းတီႈၼႃႈ တူၺ်းမႃးႁၼ်ပႃလင်ပႃလုၵ်ႈ ၼႂ်းၼမ်ႉၼႂ်းၼမ်ႉၼႆလူး ဢေႃႈ ၼႆဝႃႈ ၵူႈႁဝ်းၵႆႉတႃႉမေႃပလၢတ်ႈၵူမ်ႈၼႃႇၼေႃႈ မေႃယႃႇၵေႃႈႁၢႆၼႂ်းလွၵ်းၼႆႉ ဢူဝ်း ၼမ်ႉၵေႃႈၵေႃႈၼမ် ပႃလင်ၵေႃႈယႂ်ႇ ပႃလုၵ်ႈၵေႃႈလိူင် ၵျႃႉတေမႃးၼႆၼေႃႈ ၵႃႉၵျႃႉလႃႈၼႆႉ လုၵ်ႈလၢၼ်ၵႃႉ ပႃလင်ပႃလုၵ်ႈ ပတ်ႉပႃၸူႉပႃၶီႈ ႁႂ်ႈမိူဝ်းၼႃႇ ၵမ်းၼႆႉ ၶုတ်းထႃႈၼႂ်းလိၼ်မၼ်းလႆႈ ပႃးပႃယဵၼ်ၼေႃႈၼႃႇၼေႃႈ။ ၵမ်းၼႆႉ ဢဝ်တၢင်းမူႇယႃႇ ၵူႈၶဝ်မိူဝ်းၼႃႇ ၸိူဝ်းၶဝ်ဢုပ်ႇပၼ်ႇမိူဝ်း ႁူဝ်မေႃပလၢတ်ႈၼႃႇ ႁူဝ်မေႃလူမ်ႉၼႃႇ လူမ်ႉမၼ်း လူမ်ႉလႆႈၵိၼ်လူင်းၼႂ်းလိၼ် တီႈပႃယဵၼ်ၼႆႉၵွၼ်ႇၼေႃႈ ၵျႃႉၼႃႇ ၵျႃႉၼႃႇမႃး ၸွင်ႇႁၼ်မူႇယႃႇဝႆႉ။ ဢေႃႈ ႁၼ်ဢေႃႈ ဢူဝ်း ပူႇဢႃႈ။ ဢလူဝ်း တီႈပေႃႈပူႇလူင်းမႃး ဢလူဝ်း ၸေႃႇၼႃႇ ၸိုင်ၸေႃႇၼႃႇ ယင်းဢၢႆႈ ပႃလမ် ပႃလူး ပႃၵွၵ်း ၼႂ်းလွၵ်းတၢင်း ဢၼ်ပူႇလူင်းမၼ်း ၶႅမ်ႉၼႃႇ ပူႇဢိူၺ်း ႁဝ်းဢဝ်မႃးမူတ်းဢိူဝ်ႈ။ ဢလူဝ်း ၵဝ်ၸႂ်ႉသူၵဝ်ပႃးလႄႈ ၵဝ်ၸႂ်ႉဢဝ်သူၵဝ်မေႃယႃဝႆႉ သူမႃးႁႃပႃၼၼ်ႉ ဢဝ်မႃးၵိၼ်ဢေႃႈ ဢဝ်မႃးမူတ်းဢေႃႈႁႃႉ ဢဝ်မႃးမူတ်းဢေႃႈ ယႃႇဢဝ်ထႅင်ႈၵမ်းၼႆႉ ဢဝ်မႃးမူတ်းယဝ်ႉ ယႃႇဢဝ်ထႅင်ႈမႃးဝႃႈ ယႃႇဢဝ်ထႅင်ႈၵမ်းၼႆႉ။ ဢလူဝ်း သူၼႆႉ လၢတ်ႈႁဵတ်းမႃးၵႂႃႇ ၼႆၼေႃႈ။ ၵေႃႈဝႃႈၼၼ်ၼႃႇ ၼၼ်ၼႃႇ။ ၼႂ်းသိၼ်သီႇလၼႆႉၵေႃႈ ဢူဝ်ႈ ၵူၼ်းႁဝ်း ၵူၼ်းႁဝ်းၵေႃႈ မၼ်းမီးၵတိသီႇလၼႆႉတႄႉ တႄႉဝႃႈ ပႃႇၼႃႉၼႆႉ မၼ်းတၢင်ႇၵၼ်တင်းမၼ်းၼေႃႈ တူၺ်းၼႃႇ။ ပႃႇၼႃႉ တီႈပႃႇတႃၼႆႉ ၵမ်ႈၽွင်ႈဝႃႈ ပႃႇၼႃႉၵေႃႈ မၼ်းဝႃႈ ပႃႇႁွင်ႉယၢင်ႇယူႇ သမ်ႉမၼ်းၸႂ်ႈၼေႃႈ။ လေႃးၵ လေႃးၵ ၶိင်းတႄႉ မိူဝ်ႈၵျွင်း ႁဵတ်းၼႆ ၵမ်းၼႆႉ ၵူၼ်းၵႂႃႇၵျွင်း ဢမ်ႇမီးဢႃႈ။ ၶိင်းၵႄႇၶဝ်ၵေႃႈ ဝူၼ်ႉတူၺ်းဝႃႈ ၼေႃႈ ၵူၼ်းထဝ်ႈၵၢင်ၵိၼ်ၼၼ်ႉ ၵျွင်းၼႆႉ ၶႂ်ႈဢဝ်လုၵ်ႈဢဝ်လႅဝ်ၵႂႃႇၼႃႇ။ ပေႃးပဵၼ်ၼႆတႄႉ ပီမႃးၼႆႉ တေႁဝ်းလူဝ်ႇတင်ႈၵျွင်းမႂ်ႇ ႁဝ်းလူဝ်ႇတင်ႈၵျွင်းမႂ်ႇဝႃႈ။ မိူၼ်ၸိူင်ႉပီ မိူၼ်ၸိူင်ႉၶဝ်ႈႁႅင်ႈမႃးၵမ်းၼႆႉၼေႃႈ လိူၼ် 12 လႆႈမႃး လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 လိူၼ် 5 မႃး ၵမ်းၼႆႉ ၶိင်းၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင်တီႈ ၶိုၵ်ႉႁဵတ်းၵျွင်းဢဝ်ၼႆႉ ၽွင်းဢဝ်ၶဝ်ႈဝၢၼ်ႈၵူၼ်း သူၼ်မၼ်းမႃးမူတ်းမူတ်းလႄႈ ယူႇၼိူဝ်ၵၢင်ၸၢၼ်းၼႆႉ ပွႆႇႁွၵ်ႈတွၵ်ႉတွၵ်ႉၼႆၶႃႈ ၽွင်းမၢႆဢွၵ်ႇ တွၵ်ႉ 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 ၼႆဝႃႈ။ ဢေႃႈ ၸွၵ်ႉႁွင်ႇ ၸွၵ်ႉၸၢၼ်း ၸွၵ်ႉတူၵ်း ၸွၵ်ႉဢွၵ်ႇမႃး ထၢင်ႇမႃးလႄႈ ဢွၼ်ၵၼ်မႃးတီႈႁိူၼ်းၵဝ်ၼႆႉၼႃႇ။ မႃးၵူႈႁိူၼ်းၵူႈယေးဢႃႈ ၵူၼ်းၸၢႆးပႄႉမေး ၵူႈႁိူၼ်းမေးမႃးလႃႈ မႃးၵၼ်လႆႈၵၢင်ႉထၢမ်လႆႈၶေႃႈလႃႈ။ ၸၢႆးဢိူၺ်း ဢွၼ်ၵၼ်မႃးလူး ၵၼ်မီးၵၼ်ဢယေးယႂ်ႇ မႃးၼႆႉ တၵ်း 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 ၼႆၼေႃႈ။ ၵေႃႈၼႆၵေႃႈ ႁွင်ႉမႃးၼႆႉ မႃးဢူႈႁိူၼ်းတႄႉ ႁိူၼ်းၵေႃႈၵေႃႈ ဝႆႉၽႂ်တႄႉ မႃးမူတ်းဢေႃႈ ၸိုင်ၸိုင်ၵႆႁိူၼ်းမႃးၼႆႉမူတ်း။ မႃးထိုင်ယဝ်ႉ ဢဝ်ၼႆႉ ဢေႃႈ ၶႂ်ႈမႃးထိုင်ယဝ်ႉၶႃႈယဝ်ႉ ႁႃၵေႃႈၵၢင်ႈႁႃႉ ဢၢႆႁိူၼ်းၸၢၼ်းမႃးႁႃႉ။ ဢေႃႈ ၶႃႈမီးႁိုင်ၵႅၼ်ႇၸွမ်းၼႆႉၼႆႉ။ လီမႃး ၶဝ်ႈမႃး ၸၢင်ႈမီးၺွင်ႇဢေႃႈ။ ဢၢႆႁိူၼ်း ဢၢႆႁိူၼ်းၸူၵ်းလူး။ ဢေႃႈ ၶႃႈ ၶဝ်မီးၼႆႉႁႃႉ မႃးႁႃႉ။ လီမႃး လုင်းထဝ်ႈလုင်းၶိဝ်ၶဝ်လူး။ ဢေႃႈ မႃးႁႃႉ မႃးမီးၸိူင်ႉၼႆႁႃႉၼႆႉ။ ၾႆးလႅင်းၼႆႉလူး ၵူႈၵေႃႉ မၼ်းမီးၾႆးထၢတ်ႈၾႆးၾႃႉၼၼ်ႉၼေႃႈ။ ပဵၼ်ၾႆး မႆႉႁႅင်ႈဢဝ်ဝႆႉၼႃႇ ၾႆးပႅၵ်ႇ ၾႆးလူၺ်ႈၼႃႇ လူၺ်ႈၼႃႇ။ မၼ်းၵေႃႈတူၺ်းၵူၼ်းဢႃႇ ထိုင်ဢဝ်ၼႆဝႃႈ ၵမ်းၼႆႉ ပိူၼ်ႈဝႃႈ ဢေႃႈ ၵေႃႉၵႃႉႁဝ်း ၶၼၢတ်ႈတီႈၼႃႈၶႃႈ မႃးၸေးၸူးပေႃးႁဝ်းၶႃႈ မႃးၵူႈႁိူၼ်းၵူႈယေးၶႃႈ။ ပီၼႆႉ ၶဝ်ၶႂ်ႈဢုပ်ႇၵူၺ်းသူၼႆၵႂႃႇ။ ၵူၺ်းၵႃႈ ၸႂ်ၵေႃႈဢဝ် မဝ်ၵေႃႈပႅတ်ႈ၊ သူလႆႈထွမ်ႇယဝ်ႉ ယႃႇၼႅတ်ႈပႅတ်ႈ၊ သူလႆႈယိၼ်းယဝ်ႉ ယႃႇၼႅတ်ႈဢဝ်။ ၵႂၢမ်းၵဝ်ၸႂ်ႈႁႂ်ႈဢမ်ႇၸႂ်ႈ ၶႂ်ႈလႆႈဝူၼ်ႉႁေ ၸွင်ႇၵွႆႈဢမႃႉၶၢမ်ႇၵွပ်ႈၶၢမ်ႇႁႂ်ႈမၼ်းၼႃႇ။ ၵဝ်တေမွၵ်ႇသူယဝ်ႉ ၵဝ်တေထၢမ်သူယဝ်ႉ၊ ထၢမ်ၵေႃႈၶမ်ႈၼႆႉယဝ်ႉ မွၵ်ႇသူၵေႃႈၶမ်ႈၼႆႉယဝ်ႉ။ ဢေႃႈ မႅၼ်ႈၶႃႈ မွၵ်ႇၶႃႈလႄႈ ထၢမ်ၶႃႈလႄႈ၊ ပေႃးထၢမ်ၵေႃႈ ၶႃႈတေမွၵ်ႇ၊ ပေႃးမွၵ်ႇၵေႃႈ ၶႃႈတေထွမ်ႇၶႃႈဢေႃႈ။ ၼႆႉ ႁိူၼ်းလႂ်ပဵၼ်ၽႂ်ၵေႃႈယဝ်ႉ ၵူၼ်းၵမ်သိၼ်ၼွၼ်းၵျွင်းၵေႃႈ မၼ်းမီးယူႇၵူႈႁိူၼ်းၵူႈယေး၊ မၢင်ႁိူၼ်းမီးတႄႉတႄႉသေၵေႃႈ ပဵၼ်ၵူၼ်းၵိၼ်ၵူၼ်းလူႇၵူႈၵေႃႉ ၵူႈၵေႃႉၼႆလႄႈ ပႃႈလင်မႃးၼႆႉ ၶဝ်တေလူႇၶဝ်ႈမုၼ်းၸၢင်ႈ ၵွႆးၵႃႈ ၵေႃႉမီးၵျွင်း ၵေႃႉၸၢင်ႈလူႇၵၼ်လႄႈ မၢင်ပွၵ်ႈၼႆႉ ၶဝ်ပေႃးၶၢၼ်ၸႂ်ယဝ်ႉ ၶႂ်ႈႁႃမုၼ်ၸဝ်ႈၵေႃႈ ဢမ်ႇလႆႈမႃး။ မၢင်ပွၵ်ႈၼႆႉ ယၢမ်းမိူဝ်ႈႁဝ်းၶႃႈလႆႈမုၼ်ၸဝ်ႈၼႃႇ ပႃႇတီႇၵျွင်းၶဝ်ၸဝ်ႈ ၵူၼ်းၼႂ်းဝဵင်းမုၼ်းၼႃႇ ႁိမ်းဝဵင်းမုၼ်းၵေႃႈ ႁဝ်းဢမ်ႇႁၼ်။ ပေႃးႁၢၵ်ႈၶိုၼ်ႈၵျွင်းၵႂႃႇ ၸဝ်ႈသြႃႇမီးၵျွင်း မီးၸဝ်ႈသြႃႇမႆႉသမ်ႉ ဝႃႈမေႃႁေႃးၵေႃႈမီး။ ဢၼ်ၼႆႉမၼ်းယၢပ်ႇၼႃႇ။ ပေႃးဢမ်ႇမီးၵျွင်းၼႆ ႁဝ်းမီးတီႈၸႂ်ယႂ်ႇ တီႈႁူဝ်ၶဝ်မႃး ၵေႃႈ ပေႃးဢမ်ႇၸႂ်ႈၵျွင်း ႁဝ်းလႆႈတၢင်ႇဝၢၼ်ႈတၢင်ႇဢိူဝ်ႈၼႆယူႇ။ ႁဝ်းၵေႃႈ တၢၼ်ႇပဵၼ်လႆႈယူႇ။ ၵူၼ်းဝၢၼ်ႈႁဝ်းၶဝ် တင်းမူတ်းတင်းသဵင်ႈ ႁဝ်းလူဝ်ႇလႆႈပဵၼ်ၵၢၼ်ႁွင်ႈၵျွင်းလင်ၼိုင်ႈယူႇ။ ပီၼႆႉ သင်ဝႃႈ သူၽွမ်ႉၵဝ်ၼႆ တေႁွင်ႉၵၼ်ႁဵတ်းၵၢၼ်ႁဵတ်းၵျွင်း ပဵၼ်တီႈလွင်းတီႈလူႇႁဝ်း ပဵၼ်တီႈသူႇတီႈႁေႃးႁဝ်း ပဵၼ်တီႈႁဝ်းလႆႈဝႆႈသႃ ဢဝ်ၵုသူဝ်ႇ ႁူမ်ႈဢဝ်ႁိူၼ်းႁဝ်းယေးႁဝ်း ဢမ်ႇပေႃးၶျၢမ်းသႃႇ လႄႈ ၼူၵ်ႉၶဝ်ႈၵဝ်ႉမီးၼႆၵေႃႈ ႁဝ်းပၢင်းဢဝ်ၶဝ်ၸဝ်ႈမႃးသုတ်ႇမင်ႇၵလႃႇ ႁေႃးပျေႃးၵေႃႈ မၼ်းၸမ်ႁဝ်း။ ဢၼ်ၼႆႉပဵၼ်ယဝ်ႉသေတႃႉၵေႃႈ တေၵႂႃႇႁႃမႃး ၵႂႃႇႁႃမၢင်ၵူၼ်းမၢင်ပႃးၵေႃႈ ယင်းဢမ်ႇတၼ်းမႃးႁႃႁဝ်းၵေႃႈမီး။ ဢၼ်ၼႆႉၵေႃႈ ၶႂ်ႈပိုင်ႈပၢင်ႇသူ ၶႂ်ႈမွၵ်ႇသူၼႆႉၵေႃႈ ႁဝ်းတေႁဵတ်းၵျွင်း ဝႆႉၵေႃႈ ၶႂ်ႈထၢမ်သူၼႆႉ ၸွင်ႇသူတေပဵၼ်လႆႈ ဢၼ်သူတေၶႂ်ႈႁဵတ်း ဢၼ်ၶႂ်ႈႁဵတ်းၼၼ်ႉ ပူၵ်းမိုဝ်းလႄႈ ဢၼ်ၶႂ်ႈႁဵတ်းၼၼ်ႉ ယႃႇပူၵ်းမိုဝ်းလႄႈ ၸႂ်ႈႁိုဝ် ဢဝ်သၽေႃးဝႃႇတသူဝႃႈလႄႈ ဢၼ်ၼၼ်ႉၼေႃႈ။ ၶဝ်ၵေႃႈ ဢေႃႈ ၶႂ်ႈႁဵတ်းဢေႃႈ ၶႂ်ႈႁဵတ်းဢေႃႈ ပေႃးၵေႃႈ မၼ်းၵေႃႈ လႆႈ 2-3 ဝႃႇဢေႃႈ မႄႈႁဝ်းၵေႃႈ ၵၢပ်ႈလႆႈ 2-3 ပီဢေႃႈ ၶႂ်ႈႁဵတ်းဢေႃႈ ၶႂ်ႈႁဵတ်းဢေႃႈ ပူၵ်းမိုဝ်းမူတ်းၼေႃႈ ပူၵ်းမိုဝ်းမူတ်းဢႃႈ။ ပူၵ်းမိုဝ်းၼႆႉၵေႃႈ ၸိုၼ်ႈၸႂ်ယဝ်ႉ ၸႂ်ၵေႃႈ ၸူမ်းသိူဝ်းဢႃႈ။ ၵူၼ်းဢႃႇ 60 ၼႆႉ ဢၼ်ပူၵ်းမိုဝ်းမီးၵေႃႉၵဝ်ႇ မၼ်းၼႆႉ ပူၵ်း မၼ်းဝူၼ်ႉၼႂ်းၸႂ်ဝႃႈ ဢလူဝ်း ဝၢၼ်ႈသႃႇဝၢၼ်ႈလီ တီႈယူႇသႃႇတီႈယူႇလီ ၶဝ်ပႆႇၶီၸႂ်သင်ဢေႃႈ ၵူဝ်ပဵၼ်ၼၼ်ႉ ၵူဝ်ပဵၼ်ၼႆႉဝႃႈ လူဝ်ႇႁႃမုၼ်ၸဝ်ႈမႃးႁေႃးဝႃႈ လူဝ်ႇႁႃၸိူင်ႉၼႆၸိူင်ႉၼႆဝႃႈ ၶဝ်မႃးဝူၼ်ႉၼႂ်းတူဝ်ၵဝ် ၼႂ်းၸႂ်ၵဝ် ၼႂ်းႁိူၼ်းႁဝ်းၼၼ်ႉ ၵမ်ႈလူဝ်ႇဢဝ်မိူဝ်းႁေႃးဢီႈသင် ဢီႈႁိူၼ်းႁဝ်း ပေႃးလႆႈမႃးပဵၼ်တီႈသမ်ႇပုၵ်ႉလႄႈ ပဵၼ်တီႈၵိလေႇသျေႇသွမ်းၼႆႉ ပေႃးလႆႈမႃး ဢၼ်ၼႆႉ လႆႈမီးၵၢၼ်မီးၵျွင်း ဢၵျၢင်ႇယၢမ်းယဝ်ႉ ဢသၢၵ်ႈ ဢသၢၵ်ႈသိူဝ်ႈ ဢၵျၢင်ႇသိူဝ်ႈလူင် လႆႈလူႇလႆႈတၢၼ်းယူႇသီႇသီႇ ၽူႈၵွၼ်းပီမိူဝ်ႈ ၽူႈၵဵဝ်ႇၼႆႉ ပဵၼ်ငိုၼ်း ပဵၼ်လၵ်းမိူၼ်ၵဝ်ႇလႄႈ မၼ်းၶႂ်ႈမိူၼ်ၸဝ်ႈမႃးယၢင်ႇၵဝ်ႇဝႃႈ မၼ်းၶႂ်ႈႁဵတ်းၵၢၼ်ႁဵတ်းၵျွင်းယၢင်ႇၵဝ်ႇဝႃႈ ၶဝ်ၸိူဝ်းၼၼ်ႉ ငိူဝ်ႈၸွမ်းလူး ဢၼ်ၵၼ်ၵူၼ်းၵူၼ်းသၢင်ႈသင်ႁၢင်ႈ ၵူၼ်းၵႄႇလူး မၼ်းၼၼ်ႉတႄႉ မၼ်းၸေႇတၼႃႇမၼ်းမီးၼေႃႈ ၵူၼ်းၵေႃႉၼၼ်ႉမီးဢႃႈ။ ၶႃၽူဝ်မေးဢဝ်ၵၼ်ၵႂႃႇလႆႈပီသွင်ပီဝႆႉလူး ၶႃၽူဝ်မေး ၽူဝ်မႂ်ႇမေးလီၵၼ်တႄႉ။ ၼႆႉၼႃႇ ၵမ်းၼႆႉယူႇ ၼႆႉၵေႃႈ ပေႃးသူၽွမ်ႉမႃးၼႆၵေႃႈ ဢၶိင်ႇၵေႃႈလႆႈဢႃႈ ၶႂ်ႈမိူဝ်းၵေႃႈမိူဝ်း ၽၢင်မၼ်းၼႆႉ ထႅင်ႈ 2-3 ဝၼ်းၼႆႉ ႁဝ်းၶုတ်းတီႈၵျွင်းႁဝ်းယဝ်ႉ ၵွင်ႈတၢင်းႁွင်ႇၼႆႉ ၶွင်လီလူးမေႃႈ ဝႆႉဢႃႈ ၸိုဝ်ႈဝၢၼ်ႈႁဝ်းၶႃႈၼႆႉ လူဝ်ႇတၢင်ႇထႅင်ႈမႂ်ႇမႂ်ႇၶႃႈယဝ်ႉ လုင်းၵဵဝ်ႇၶႃႈဝႃႈၼေႃႈ။ ပေႃးလႆႈဝႃႈတၢင်ႇၸိုဝ်ႈဝၢၼ်ႈမႂ်ႇ ထိုင်ငၢမ်းငၢမ်းၼႆၵေႃႈ မၼ်းတေဢမ်ႇပေႃးၶႅမ်ႉၶႃႈ။ ပေႃးၶႃႈၵႂႃႇၵႂႃႇမႃးမႃး ၺႃး ၵူၼ်းလၢႆလၢႆဝၢၼ်ႈလၢႆသူၼ်ၼႃႇ မႃးပွင်ၵၼ်ယူႇၵၼ်ၼႆႉ တၢင်ႇၸိုဝ်ႈဝၢၼ်ႈႁဝ်းၶႃႈလႄႈ ၶမ်ႈၼႆႉ ပေႃးတေႁဵတ်းၵျွင်းၵေႃႈ ဝၢၼ်ႈႁဝ်းၼႆႉႁႃႉ ၵွပ်ႈပိူဝ်ႈၵဝ်မႃးၸူးၵၼ်ၼႆလႄႈ ပဵၼ်ဝၢၼ်ႈပဵၼ်သူၼ် ၽႂ်ၵေႃႈဢမ်ႇၵဝ်ႇ ၶဝ်လႆႈတၢင်ႇၸိုဝ်ႈဝၢၼ်ႈႁဝ်းဝႃႈ ဝၢၼ်ႈမႂ်ႇၶမ်းၼႃးၼႆၼႃႇ။ ပိူၼ်ႈထၢမ်သူႁိုဝ်လႃႇ ဝၢၼ်ႈမႂ်ႇၶမ်းၼႃး ဝၢၼ်ႈၶဝ်ဝၢၼ်ႈမႂ်ႇၶမ်းၼႃးၼႆဝႃႇ။ ၶဝ်ၶမ်းၼႃးၼႆႉ ပဵၼ်ဝၢၼ်ႈၶဝ်လူးၼႃႇ။ ဝၢၼ်ႈမႂ်ႇၶမ်းၼႃးၼႆၼႃႇ။ ဢေႃႈ ဝၢၼ်ႈမႂ်ႇၶမ်းၼႃးဝႃႈ တၢင်ႇၸိုဝ်ႈဝၢၼ်ႈၵေႃႈ မိူင်းၶွင်မၼ်းၵေႃႈမႆႈ။ ၵမ်းၼႆႉ ဢၢႆႈဢၼ်ၼႆႉ ဢၼ်ယုၵ်ႉမိုဝ်းၼၼ်ႉ မိူဝ်းႁႃႁိူၼ်းမေး မေးၵမ်ႇၽႃႇ ဢူႈၶႃႈၼႃႈသူ ဢူႈၵဵပ်းဢူႈၵၢပ်ႈၶဝ်ဝႃႈလႃႈ ၵမ်းၼႆႉ မၼ်းတႄႉတႄႉဢႃႈ။ ဢႃႈ လႃႈ သူၶႂ်ႈဝႃႈ ဢူႈၵဵပ်းဝၢၼ်ႈႁဝ်း ၵူဝ်ငိူဝ်ႈမၼ်းၼႃႇ မၼ်းငိူဝ်ႈလႃႈ သူဝႃႈ သမ်ႉဢဝ်ၵူၼ်းယွၼ်းမႃးယူႇလူၺ်ႈႁဝ်းဝႃႈ ၵူၼ်းယွၼ်းၵၼ်ၼႃႇ ဢၢႆႈႁူဝ်လိူင် ဢၢႆႈၶူဝ်းလိူင်ၶဝ်ၼၼ်ႉၼႃႇ ၵူၼ်းယွၼ်းၼၼ်ႉ ဢေႃႈ ဢၼ်ၼၼ်ႉ ၸဝ်ႈမႃးၼႃႇ ဢဝ်မႃးယူႇၸွမ်းႁိူၼ်းၼႃႇ ၸႂ်ႈ တေႁဵတ်းပၼ်ႁိူၼ်းၶဝ်ၼႆဝႃႇ တေဢဝ်မႃးယွၼ်းၵိၼ်ၶဝ်ႈၵိၼ်မဵင်းဢဝ်ၼၼ်ႉ သဵင်ႈၸွမ်းၵူၼ်းၼၼ်ႉ ၵူႈၵေႃႉႁဝ်းဝႃႈၼၼ်ၼႃႇ ၵမ်းၼႆႉ ဝႃႈၼၼ်ၼႃႇ ဝႃႈၼၼ် တေႁဵတ်းၸွမ်းဝႃႈ မဵဝ်းသမ်ႇမုၵ်ႉၵၼ်လူင်သူၵေႃႈ ၵွမ်ႉၵႂႃႇသူင်ႇသၢၵ်ႈၶဝ်ႈ သင်တီႈဝႃႈ ဢမ်ႇထမ်းၼမ်ႉယပ်ႉ ၼပ်ႉယမ်မုၼ်ၸဝ်ႈ ၵွမ်ႉၵႆႉသူင်ႇသၢၵ်ႈၶဝ်ႈ သင်တီႈဝႃႈ ၵူၼ်းၶႂ်ႈမိူဝ်းၵၢၼ်မိူဝ်းၵျွင်း ၵွမ်ႉၵႆႉမိူဝ်းလူႇမိူဝ်းလွင်း သင်တီႈဝႃႈ မၼ်းမီးၸေႇတၼႃႇ ၸိူင်ႉၼႆ ၸူဝ်ႈၶႂ်ႈႁူႉ ၶဝ်တေဢမ်ႇၸိူၵ်ႈဢေႃႈၶဝ် ပိူၼ်ႈၸိူင်ႉၼၼ်လူး ပိူၼ်ႈၸိူင်ႉၼၼ် ပုၵ်းမိုဝ်းမူတ်း ပိူၼ်ႈၸိူၵ်ႈသိင်ႇၼေႃႈ။ ႁဝ်းၸိူၵ်ႈၵေႃႈမေႃ ႁဝ်းၵေႃႈၸိူၵ်ႈၵေႃႈ လိူၵ်ႈႁဵတ်းလိူၵ်ႈၵႂၢင်ႈမႃး သူၵေႃႈ ပိူၼ်ႈၸႂ်ႉႁဵတ်းၵၢၼ်ၼၼ်ႉၵေႃႈ လူဝ်ႇမေႃ မီးၸႂ်ၺၢၼ်ႇ သူၵေႃႈ တေဝႃႈၼႆလႃႇ ပိူၼ်ႈၽွမ်ႉၼၢင်းဝႃႈ ႁဝ်းၽွမ်ႉၼႆၵေႃႈ ႁဝ်းပေႉပိူၼ်ႈ ႁဝ်းသူၶႂ်ႈ ႁဝ်းလူဝ်ႇလႆႈ မီးၺၢၼ်ႇတၢင်းလင်မၼ်းဢဝ် ၵေႃႈဢၢတ်ႇၸိူင်ႉၼၼ်ၼႃႇ သူၵေႃႈဢၢတ်ႇၸိူင်ႉၼၼ်ၼႃႇ မိူဝ်ႈၽုၵ်ႈမိူဝ်ႈၼႆႉ ပိူၼ်ႈလႆႈသွၼ် ၽူႈတီႈၵျွင်းဢႃႈ သူ လႆႈမႃးသွင်ၶိုၼ်းသၢမ်ၶိုၼ်း ၵူႈၵေႇသေႃးတႄႉဢႃႈ ထွမ်ႇ ဢၼ်လၢတ်ႈၵၼ်ဝႆႉ ၵမ်းၼႆႉ လူဝ်ႇလႆႈႁဵတ်း လူဝ်ႇလႆႈပွင် မိူဝ်ႈၽုၵ်ႈ လုၵ်ႉတဵမ်ၸဝ်ႉ ၵူၼ်းယဝ်ႉ ပႃးပႃးပႃးသေမိူဝ်ႈ ဢွၼ်ၵၼ်ၵႂႃႇၶုတ်းတီႈၵျွင်း ၵွင်းတၢင်းႁွင်ႇ ဢဝ်တီႈထွင်ႇလီလီၼႆႉ ဢွၼ်ၵၼ်ၵႂႃႇၽႂ်မႃး ၵႂႃႇၶုတ်းမိူဝ်ႈၸဝ်ႉဝႃႈ ယဝ်ႉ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  မႃးၵိၼ်ၶဝ်ႈၼႂ် ၶတ်းၸႂ်ၵူဝ် ၶုတ်းထႅင်ႈ 3 ဝၼ်းယဝ်ႉ မိူဝ်ႈလႅဝ်မႃး မိူဝ်ႈၶုတ်းၶဝ် ဢၢႆႈၶႂ်ႈၵႂႃႇၵေႃႈၵႂႃႇၵေႃႈ ၸႂ်သူဝႃႈ ပဵၼ်ၵႂႃႇၵူၼ်းႁဝ်းၵႂႃႇၼႆႉ ၶဝ်ဢမ်ႇလီၵေႃႈ ဝႆႉပီႈတီႈၺၢၼ်ႇႁဝ်းၵႂႃႇ ၺၢၼ်ႇၼႆႉႁိုဝ်လႄႈၼႆႉ ပႃးသိပ်းပွၵ်ႈၵႂႃႇမၼ်းတႄႉ သိပ်းမၼ်းသွၼ်ႇ သိပ်းပွၵ်ႈ သိပ်းယၢဝ်းၼႆႉ မၼ်းဢဝ်ၵႂႃႇၶွင်ၶဝ်လိုၵ်ႉလႄႈဝႃႈ ဢဝ်ၵႂႃႇသိပ်းယၢဝ်း ဢဝ်သိပ်းပွၵ်ႈၵႂႃႇ ၵမ်းၼႆႉ ပိူၼ်ႈၵေႃႈ ပိူၼ်ႈဢၢပ်ႇၼႃႈ ပိူၼ်ႈပုတ်းပုတ်းပၵ်းပၵ်းၼေႃႈ ဝႃႈမၼ်းၵေႃႈဝၢင်းၼေႃႈ ဝၢင်းဝၢင်းလႄႈ ပႅၵ်ႉ ပႅၵ်ႉသၢမ်ၵမ်း ႁဝ်းဢဝ်သဵင်သွၼ်ႇ ၵလႅင်း သဵင်သွၼ်ႇၼေႃႈ သမ်ႉမႃးၸိမ်သဵင်မႃးၵမ်းၼႆႉ ၸိမ်ႁႂ်ႈတူၺ်းပိူၼ်ႈ ၸိမ်ႁႂ်ႈဝၢႆႇတၢင်း ၸိမ်ဝၢႆႇဝၢႆႇတၢင်း သမ်ႉႁႂ်ႈၵႃႈၵေႃႉ ႁူဝ်သဵင်ႁႂ်ႈတူၺ်းပိူၼ်ႈ ၵူႈၵေႇၶဝ်ဝႃႈ ၶုတ်းဢိူၺ်း ၶုတ်းဢိူၺ်း တၢင်းၶုတ်းတၢင်းယဝ်ႉဢိူၺ်း မၼ်းၵေႃႈယုၵ်ႉဝၼ်းသွင်သၢမ်ၵမ်း ပႅၵ်ႉ ပႅၵ်ႉၵလႅင်း မၼ်းၸိမ်သဵင်လႄႈ တင်းသဵင်မၼ်းသွၼ်ႇၼႆႉ ပိူၼ်ႈၶုတ်းလႆႈ သမ်ႉပေႃးယဝ်ႉပဵၼ်ၶိုင်ႈဝႃႈ ၼေႃႈ။ ၵမ်းၼႆႉ မၼ်းၶႂ်ႈႁဵတ်းလႃႇ မၼ်းႁဵတ်းၼႃႇ မၼ်းဢမ်ႇႁဵတ်းတႄႉ။ ၵူၼ်းၶႂ်ႈႁဵတ်းတႄႉ တူၺ်းလႃႇ ဝႃႈၸေႇတၼႃႇ မီးဝႆႉလႄႈတႄႉ ၽြႃးၵေႃႈယဝ်ႉ ႁဵတ်းၵၢၼ်တႃႇၼ တၢင်းလူႇၼႆႉတႄႉ ပႆႇဝႃႈ ၵူၼ်းၵူႈပွၵ်ႈ ၵူႈမိူဝ်ႈလဵဝ် ၵႆႉပဵၼ်ၼၼ် ႁဵတ်းတႄႉ ၶုတ်းတႄႉ ငဝ်တႄႉ တီႈတႄႉ လေႃႉလေႃႉ ၵမ်းလဵဝ် ၵေႃႈလႆႈပိူၼ်ႈမိူဝ်း သဵင်ႈၵေႃႈ ႁၢင်ႈမၼ်းၼႆႉ ပိူၼ်ႈမိူဝ်းႁႂ်ႈ ဝႃႈ မိူဝ်း ယဝ်ႉ ၶဝ်လႆႈ ဝႃႈၵူႈၸဝ်ႈၵေႃႈ ၶုတ်းယဝ်ႉ ႁဝ်းၽၼ်းသဝ် ႁဝ်းလၵ်းသဝ် မၼ်းၵေႃႈ ၵႂႃႇၸွမ်းပိူၼ်ႈ ဢဝ်ၽၼ်းသဝ် လၵ်းသဝ် ပိူၼ်ႈဢဝ်ၽၼ်း ဢဝ်ပိူၼ်ႈလၵ်းဢဝ်ႁိုဝ် မၼ်းဢဝ်မႃး ပေႃးယူႇတၢင်းပၢႆၸိူၵ်ႈ ပေႃးပိူၼ်ႈလူမ်ႉႁူဝ်မႃးၶီႇၵဝ် ပေႃးၵဝ်ယူႇတၢင်းငဝ်ႈၸိူၵ်ႈ ႁူဝ်တုမ်တိုၵ်ႉ ႁူဝ်သဝ်တိူဝ်ႉၵဝ် ၵဝ်တေပဵၼ်ၵူၼ်းလဝ်ႈၵူၼ်းဢူၺ်းၵႂႃႇ ၵႂႃႇၽၼ်းမႆႉမႃး လႅမ်ႈၼႆႉ သၢမ်ဝႃးၼႆႉ ပေႃးမႆႉမႃး ၶၢမ်ႈယူႇၵႆၵႆ တမ်းဢဝ်ၶၢမ်ႈ တွၵ်ႇ တွၵ်ႇ ၼႆႉ ပိူၼ်ႈၵေႃႈလၵ်ႉမႃး ၽႅဝ်တီႈၶဝ်ႁဵတ်းၵျွင်းယဝ်ႉၼႃႇ မၼ်းၵေႃႈပႃးဢဝ်လႅမ်ႈမႆႉ မၼ်းၵူႈလႄႈမႃးႁဵတ်းပႆလွတ်ႈမႆႉၵွၼ်ႇၶိုၼ်းၵႂႃႇယဝ်ႉဝႃႈ။ ၼႆႉမၼ်းပဵၼ်လၢႆမိူဝ်ႈၼႆႉ သမ်ႉလႆႈမႆႉၵွၼ်ႇၶိုၼ်းၸွမ်းၼႆႉၼႆႉ မိူဝ်ႈၽုၵ်ႈၽၼ်းၽၢၵ်ႇၽၼ်းတူင်ႇ မႆႉလူင်ဢဝ် မႆႉဢွၼ်ႇၵေႃႈဢဝ်ဢႃႈ ၵေႃႉလႂ်ၽႂ်ယၢၵ်ႈဝႆႈ ဢဝ်မႃးမႆႉဢၼ်သိုဝ်ႈသိုဝ်ႈ လဝ်ႈႁဵတ်းၵျွင်းႁဝ်း ၶႅမ်ႉၶႅမ်ႉ ပိူၼ်ႈသွင်ႇၵၼ်ၼေႃႈ မၼ်းၵေႃႈၵႂႃႇတီႈၽၼ်းမႆႉဢႃႈ ၽၼ်းမႆႉ ပေႃးၽၼ်းၵွင်းလဝ်ႈ သမ်ႉမႃးၶႅမ်ႉၼႃႇ မႃးဝႆႉႁိူၼ်းၼႆႉ ၵွင်းၶဝ်ႈ ၵွင်းၽၼ်းၵွင်းလဝ်ႈ ၶႅမ်ႉၼႃႇ မႃးဝႆႉႁိူၼ်းၼႆႉ ၵွင်းမႃး ပေႃးတေဢဝ်သလၢင်းမႆႉဢဝ် ၵမ်းၼႆႉ ပေႃးၽၼ်းမႃး လႆႈမႃးမႆႉလႅမ်ႈ ၵူတ်ႉၼႃႇ ႁူဝ်ၵေႃႈတီႈလိၼ် ပၢႆၵေႃႈတီႈလိၼ် မၼ်းယၢပ်ႇမႃးမႆႈမွင်းၵူင်ႈမွင်းၼူၼ်ႉၼေႃႈ ၶၢတ်ႇၶိတ်ႇ ၶၢတ်ႇၶိတ်ႇဢွၵ်ႇမႃး မၼ်းမႃးဝႆႉလႆႈသမ်ႉ ႁိူဝ်ႈမႅၼ်ႈမိူဝ်ႈဝၢႆးမိူဝ်ႈ မိူဝ်ႈၼႆႉၵႂႃႇ မႃးဝၢင်းဝႆႉၶႅင်ႈ မီးၽႂ် မိူဝ်ႈၽုၵ်ႈမႃးဢဝ်ၸရႃးမႆႉ မႃးတူၺ်း မႃးၽႂ်မႆႉမၼ်း ၶိုၼ်ႈမႃး ၶိုၼ်ႈမႃးတူၺ်းမႆႉ မႆႉၽႂ်ၼႆႉ ၵူတ်ႉၼႆႉ ၵဵပ်းဢဝ်ဝႃႈ မႆႉၵူတ်ႉၼႆႉ တေဢဝ်ဢီႈသင်ၼႆ တီႈၶဝ်မီးၵႃႈလႂ်လူင်ၼႆ မၼ်းတၵ်းသိုပ်ႇ မၼ်းလႆႈၵႃႈဢေႃႈ။ မႆႈမႃးလူးၼႆႉလႄႈ မၼ်းႁၼ်ဢေႃႈ ဢၼ်ၼႆႉမႆႈပိူၼ်ႈ။ ဢူဝ်ႈ မႆႈႁဝ်းၼႃႇ ဢူဝ်ႈ ၸင်ႇၼႆၵေႃႈ ဢူဝ်ႈ မႆႈႁၼ်ဢေႃႈ ဢူဝ်ႈ မႆႈႁဝ်းၼႃႇ ဢေႃႈ ၸင်ႇၼႆၵေႃႈ လႄႈၵႃႈၼႆႉ မႆႈၵူတ်ႉၼႃႇမႃး မီးၸဝ်ႈၼႃႇ ႁဵၼ်းမႃး မႆႈမႃးတႄႉ ယွၼ်ႉၵူတ်ႉၼႆႉ။ ဢေႃႈ ၸဝ်ႈၶႃႈ မိူဝ်ႈၶႃႈမႃး မၼ်းႁႅင်းငေႃးၼႆၶႃႈလူး၊ မၼ်းမႃးတၢၵ်ႇလႅတ်ႇလႅတ်ႇငေႃးၶႃႈၼႆ။ ယဝ်ႉၵူတ်ႉဢေႃႈ မိူဝ်ႈၶႃႈမႃးလႆႈသိုဝ်ႉၼႆ။ ဢိူဝ်ႈၼေႃႈ လႅတ်ႇၶတ်းၵႅမ်ႇၼႃႇလူး။ ၵေႃႈမႆႈပိူၼ်ႈၼင်ႇၵူတ်ႉဢႃႈ၊ မႆႈမႃးဢဝ်ၵူတ်ႉ မႃးလႆႈသိုဝ်ႉၵႃႈလႂ်၊ မၼ်းမီးတီႈၶဝ်ၼႆ။ ဢေႃႈ ယႃႇမႃးၶႃႈလႄႈ လုၵ်ႈၵႄႇမီးၶႃႈ။ ပေႃးမီးၽႂ်ၽၼ်းမႃး ၶႃႈလႃႈ ပဵၼ်ၵူတ်ႉတီႈၶဝ်ဢေႃႈ။ မၼ်းၶဝ်ႈၵႃႈလႂ်လႃႇ၊ ၶဝ်ႈၵုင်ႇၵုမ်ၼၼ်ႉၼႃႇ၊ ၶဝ်ႈပႆၵုင်ႇၵုမ်ၼၼ်ႉၼႃႇ။ မႆႈ တူဝ်မႆႈသိုဝ်ႈၵေႃႈ မႆႈၵူတ်ႉ ၶဝ်ၵုင်ႇၵုမ်ၼၼ်ႉ ၵိၼ်ၵႂႃႇၼၼ်ႉ ၼၼ်ႉလႄႈ ၶဝ်ႈပႆၵုင်ႇၵုမ်ၼၼ်ႉၼႃႇဝႃႈ မႆႈၵူတ်ႉၼၼ်ႉ ၼႆဝႃႈ သႂ်ႇ ယူႇ ပိူၼ်ႈၵေႃႈႁဵတ်းၵျွင်း ယဝ်ႉလႄႈၵေႃႈ ပိူၼ်ႈၵေႃႈၶႃႈပၢင်းမုၼ်ၸဝ်ႈမႃးၼေႃႈ။ သဵင်ၵွင်သဵင်ယွင်ႈ သဵင်ၵွင်သဵင်မွင်း ယွင်ႈယွင်ႈယၢင်းယၢင်း မုၼ်ၸၢင်းၸဝ်ႈသၢင်ႇ ႁူႉလိူင် လိူင်မႃး ဢလူဝ်း မႃးယူႇၵျွင်းဝၢၼ်ႈၼႆႉ ၶၢင်ႈၼႃႈၶဝ်ၼၼ်ႉ ၸွပ်ႇပႅတ်ႈ ပေႃးမႃးၽႅဝ် ဢူဝ်ႇၶေႇ ၶဝ်ၵေႃႈသေႃးပႃး ၵၢင်ၼႂ်တဵမ်ၸဝ်ႉ လုၵ်ႈယဝ်ႉ ႁဵတ်းၶဝ်ႈၼမ်ႉသွမ်းပၢၼ်း မႃးလူႇမႃးတၢၼ်း ၽႂ်ယႃႇလိုမ်းလူလွင်ႈတႃႇၼ ဢလူဝ်း မိူဝ်ႈလဵဝ်မႃး ပိူၼ်ႈပႃးၶဝ်ႈၼမ်ႉသွမ်းပၢၼ်း လူႇလူႇတၢၼ်းတႄႉၼေႃႈ ၵူၼ်းလႂ်ၵူၼ်းလႂ် ၸၢင်ႈလႆႈသေလူးၼေႃႈ ၶႃႈၽူဝ်မေးလႄႈ မိူဝ်ႈၼႆႉ ၶႃႈမိူဝ်ႈ ယူႇ ထိုင်မႃးတႃႇဝၼ်းၵူၼ်းၼႃႇ ၶႃႈ ၶိုဝ်းၵႂႃႇဝုၼ်ႇတၢၼ်းၼႃႇ တူဝ်ယႃႈႁၢၼ်းသင်ႇၶႃႇမႃးၼႆႉ ၶိုဝ်းၵႂႃႇမိူဝ်ႈၵျွင်းဢၢႆႈၵေႃႈၼႃႇ မီးမႃးသမ်ႉသိုဝ်ႉၵူႈဝႃႈ ႁႃႉ ပိူၼ်ႈဝႃႈၼႃႇ သူ ပိူၼ်ႈဝႃႈ ၼိုင်ႈဝႃႈပၢင်ၵေႃႈဝႃႈ ႁၢင်ႈၵေႃႈလႆႈၵေႃႈ ပဵၼ်မိူဝ်ႈၽုၵ်ႈၶဝ်လႆႈဢွင်ႇၵႂႃႇဢေႈ။ သူၼေႃႈ ၸီႇၽၵ်းၼီႇ တီႈၵူၼ်းလႆႈသေ ဢေႈ သင်ၵႂႃႇၼၼ်ႉ ၵူၼ်းၵေႃႈ ၵႂႃႇလႆႈ ၵႂႃႇလႆႈ ၵႂႃႇလႆႈ။ ၵႃႈမိူဝ်ႈလဵဝ် ပႆႇပဵင်းမီးလူးၼေႃႈ မီးလူးၵိၼ်ၸဝ်ႈလႄႈ ၶဝ်ယဝ်ႉလႄႈၵေႃႈ ၽၵ်း သူၼေႃႈ ၸီႇၽၵ်းၼီႇ တီႈပဵၼ်ၼႆၵေႃႈ ၵေႃႈႁႄႉပႃးမိူဝ်းလဵဝ်ၸဝ်ႈ မိူဝ်ႈၽႅဝ်ၵႆၵျွင်း မိူဝ်းလၢင်းမိူဝ်းလူႇတႄႉ ပိူၼ်ႈၵေႃႈမိူဝ်းၼမ်ၼႃႇ ဢၼ်ၼႆႉ မၼ်းဢဝ်မိူဝ်းၵုမ်ႇမိူဝ်းတူၺ်း ၸဝ်ႈသၢင်ႇၸဝ်ႈၸၢင်းၶဝ်ဝႃႈၼႆ ၼိုင်ႈတူၺ်းၼိုင်ႈလီတူၺ်းဝႃႈ ၼိုင်ႈလွၼ်ၼိုင်ႈလီလွၼ် ပႃးလႂ်ဢမ်ႇယွမ်း ပႃးလႂ်ၵေႃႈဢမ်ႇတီး ပႃးလႂ်ၵေႃႈဢမ်ႇပုၵ်း ပႃးလႂ်ၵေႃႈဢမ်ႇပွၵ်ႈ သင်ႇၵၢၼ်းၵေႃႈဢမ်ႇယွမ်း မိူဝ်ႈလီၸိုင် မၼ်းၼင်ႈဢေႇတူၺ်း တႃႇတေၵေႃႈဢမ်ႇၸႂ်ႈၸႂ်မၼ်းၼႃႇ ၼႃႇတူၺ်း ၸဝ်ႈသၢင်ႇၶဝ်ၼႃႇပၢၵ်ႇၼႃႇပေႃးၸိုၼ်ႈ တီႈမိူင်းၵေႇၸၢၵ်ႈ ၶိုၼ်ႈမိူဝ်းၼင်ႈဢေႇတူၺ်း တီႈၸိူင်ႉၼႃႇ ပိူၼ်ႈမႃးၵေႃႈ ပႆႇႁူႉမႃး သမ်ႉပေႃးၼႃႇပေႃးသၢႆ ၵုမ်ႇတူၺ်းဢႃႈ ၵေႃႈလႆႈပၼ်ၽွင်ႈထၢမ်ပိူၼ်ႈဝႃႈ ဢၼ်ၼၼ်ႉ ဢဝ်ၶဝ်ၵႂႃႇၸွမ်းမႃးၺႃးဢေႇၼေႃႈၼႆႉ ဢေႃႈ မိူဝ်ႈ မီးယူႇၵၼ် ပၵ်းၼႃႈၶႃႈပၢၼ်း ၵေႃႈယႃႇႁၼ်သင်ႇၶႃႇတူၺ်း ပိူၼ်ႈၵႂႃႇၵႂႃႇမႃးမႃးၵၼ်ၼၼ်ႉဢေႃႈ။ ဢေႃႈ ပဵၼ်ယၢၵ်ႈၶွၼ်ႉ ပဵၼ်ယၢၵ်ႈၶွၼ်ႉၵေႃႈလႆႈ လႃႈမႃး ၽုၵ်ႈၸႂ်လႆႈပိူၼ်ႈမိူဝ်းၼေႃႈ ၽုၵ်ႈပိူၼ်ႈမိူဝ်းၼေႃႈ မၼ်းၵေႃႈၸဝ်ႈဝႆႉၼႂ်းလႅၼ်လူင်ၸဝ်ႈမႃး ထိုင်ဝၼ်းမိူဝ်းထိုင်ၼေႃႈ။ ဢလူဝ်း ဢူဝ်းၵၢတ်ႇၸွင်ႇႁႅင်းၼႃႇ ထွမ်ႇပိူၼ်ႈမႃးလႃႈ လႆႈသူတူၺ်း လႃႈ ၵႂႃႇတူၺ်းၸဝ်ႈၸၵ်းၸဝ်ႈသၢင်ႇၼႆႉ ဢလူဝ်း မၼ်းၸၵ်းမႃးသူဝႃႈ မၼ်းလီတူၺ်းတႄႉ လီတူၺ်းၵေႃႈလႆႈ ၸၵ်းဝႃႈ တူၺ်းၼႃႈၶဝ် ၵႂႃႇႁူလမ်တွင်းတွင်းႁေ ၶူဝ်းၵေႃႈဝႆႈၽၢႆႇလဵဝ်ႁေ သူၶႂ်ႈႁူႉ မၼ်းလီတူၺ်းၼႃႇ ပႃႇပႃႇဝႆႉ မၼ်းလီတူၺ်း သူၶႂ်ႈႁူႉ မၼ်းၸၵ်း ဢၼ်ထုၵ်ႇၸႂ်သူမီးၵေႃႉမၼ်းၼႃႇ ၸႂ်လၢႆးၼႃႇ ယႂ်ႇမိူဝ်းၵၼ်ၼႆႉ ယႂ်ႇမိူဝ်း ပေႃးသူမိူဝ်းၸဝ်ႉၼၼ်ႉလႆႈ ပေႃးမိူဝ်းလႃႈသမ်ႉဝႃႈဢၢႆပိူၼ်ႈၼႆ ပေႃးမိူဝ်းၸဝ်ႉသမ်ႉဝႃႈ ၵူဝ်မိူဝ်းတူၺ်းမုၼ်ၸဝ်ႈမုၼ်ၸၢင်း လႆႈမိူဝ်းၵၼ်ၼႆႉ ဢႃႇလႃႇ ယဝ်ႉ လွင်ႈလိူဝ်လွင်ႈတၢင်းၶႃႈၼႆႉ သမ်ႉႁဵတ်းသူၼ်ႁဵတ်းႁႆႈႁဵတ်းၼႃး ၵႃႈၼႆႉ ၽၵ်းၼွႆႉၵေႃႈမီး ၽၵ်းပၵ်းၵေႃႈမီးၼေႃႈ ဢလိူၵ်ႈဢလႄႈ တႃႇပွၵ်ႈၼႃႇ ၸဝ်ႈသၢင်ႇၶဝ်မိူဝ်းလူႇၶၢင်ႇၽၵ်းဝႃႈ ၽၵ်းပၵ်းၵေႃႈတိုၵ်ႉယွႆႈ ၽၵ်းၼွႆႉၵေႃႈတိုၵ်ႉၼမ် မႄႈဢွၵ်ႇ မႄႈဢွၵ်ႇ ၼႆဝႃႈ ဢေႃႈ ၼႆဝႃႈ ၸဝ်ႈသၢင်ႇၶဝ်ပိူၼ်ႈယေႃးၵေႃႈ တိုၵ်ႉဝႃႈမႄႈဢွၵ်ႇၶႃႈၼႃႇၼေႃႈ မႄႈဢွၵ်ႇ မႄႈဢွၵ်ႇ ဢေႃႈ ယွၼ်းၶၢမ်ႇၽၵ်းၼွႆႉ ယွၼ်းၶၢမ်ႇၽၵ်းပႃး။ ဢေႃႈ ၸဝ်ႈၶဝ်မႃးယွၼ်းၶၢမ်ႇၽၵ်းပႃးၵေႃႈ ယၢမ်းမိူဝ်ႈၽူၼ်ယွႆႈ ၸဝ်ႈမႃးၶၢမ်ႇၽၵ်းၼွႆႉၶႃႈ ၵူဝ်တူဝ်တွင်းပၢၼ်ႇၶႃႈ ၵၼ်ႇတေႃးၶႃႈ ၼႆဝႃႈ။ မိူဝ်ႈလဵဝ်ၶႃႈ ၽႃႈလႅင်ၶူၼ်သႂ်ၵွႆႈမႃးၶႃႈၼႃႈ ဝႃႈပေႃးၵူၼ်းႁိုဝ်ၶႃႈ ၼႆ။ ၵေႃႈသင်ႇၶဝ်ၵေႃႈလႆႈဝႃႈၼႃႇ မိူဝ်ႈဝႃႈ မိူဝ်ႈၽူႈဝႃႈ ပၢင်ႇႁၢင်ႈပၢင်ႇလီ သႂ်လီၼႃႇၶႃႈၼႆႉ ၶဝ်ဝႃႈဢႃႈလႆႈဝႃႈ မိူဝ်ႈၼႆႉ ၽၵ်းၵေႃႈၽၵ်းၼွႆႉ ၵူၼ်းၵေႃႈဢမ်ႇယွႆႈ ၽၵ်းၵေႃႈသႂ်လႆႈဝႃႈ သမ်ႉယၢမ်းမၼ်းတုင်းၵၢပ်ႇၵၼ်ၼႆႉ မီးဢွၵ်ႇ မီးဢွၵ်ႇ ဢေႃႈ ယွၼ်းထၢင်ႇၽၵ်းၼွႆႉ ယွၼ်းထၢင်ႇၽၵ်းပႃး ဢေႃႈ ၸႂ်ႈၶႃႈ ၵွႆးၵႃႈ မိူဝ်ႈၼႆႉ ၶႃႈတေၵဵပ်းဢဝ်ၵႂႃႇၶၢႆၵွၼ်ႇ မိူဝ်ႈၽုၵ်ႈၼႆႉ ဝၼ်းၵၢတ်ႇၶႃႈၼႆႉ ၵွႆးၵႃႈ ၸႂ်ႈ မိူဝ်ႈလႂ်လႆႈဝၢႆးၵၢတ်ႇ ၵွႆးမႃးလူႇၶၢမ်ႇၶႃႈၼႃႈ ၶႃႈတၵႃႇၶဝ်တေၵဵပ်းလူႇၵဵပ်းတၢၼ်းဢေႃႈ ၵွႆးၵႃႈ ႁပ်ႉပီႈသၢင်ႇ လဵဝ်ၵႂႃႇၶၢႆတႄႉ ၵၼ်ႇၶူဝ်းဝႆႉၵွၼ်ႇၶႃႈ ၵၼ်ႇၸေႃးၵွၼ်ႇၶႃႈ မိူဝ်ႈၼႆႉ ၶႃႈၽူဝ်မေးၵေႃႈ ၵဵပ်းပၵ်းပၵ်း ၼွႆႉသွင်ၶႃ ပၵ်း ပၵ်းတဝ်ႈၼေႃႈ။ မၼ်းၵေႃႈ ယွတ်ႈလူတ်ႈတႅၵ်ႇဝႃႈ ယွတ်ႈမၢၵ်ႇယၢၵ်ႈ ၼမ်ၼႃႇ ဢဝ်ၵႂႃႇ သွင်ၵေႃႉသွင်ႁၢပ်ႇ တၵ်းၶဝ်ႈၵၢတ်ႇ ဢဝ်မိူဝ်ႈၽုၵ်ႈၶဝ်ၼႃႇ ဢဝ်ၶၢႆၼႂ်းၵၢတ်ႇ ပႂ်ႉ ၵေႃႉလႂ်ၵေႃႈ မႃးထၢင်ႇသိုဝ်ႉ ၵေႃႉလႂ်ၵေႃႈ မႃးထၢင်ႇသိုဝ်ႉ ဝၢင်း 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 တင်းဝၼ်း မႃးလႆႈႁေပႅတ်ႈ ၽူႈၸႂ်လမ်ဢႃႈ ဢဝ်ၵမ်ႈၽွင်ႈၼႂ်းၵၢတ်ႇၼႆႉ လႃႈ တီႈၼႆႈ ၶၢႆၵေႃႈၶၢႆ တႄႉၵေႃႈ ၵၢတ်ႇႁေမိုဝ်း ၵႅၵ်ႉ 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 ဢဝ်ပၼ်ဢၢႆႈႁူဝ်ၵိၼ်း ႁူဝ်ႁူဝ် ဢၢႆႈႁူဝ်ၵိၼ်းၶဝ် ပၼ်ၵေႃႉသိုဝ်ႉ ဢဝ်ၶႅၼ်းၸူမ်းမႃးၼႆႉ ၼႆႉ တၢင်းလႂ် ပိတ်းယၢပ်ႇသွင်ဢၼ် လႆႈသင်ႇႁႂ်ႈၶဝ်မိူဝ်း သိုဝ်ႉၶႂ်ႈဝႃႈ ၶဝ်တေဢဝ်မိူဝ်းၼၼ်ႉ ပိတ်းၸႂ်ၶဝ်ၼႃႇ ဝႃႈၵေႃႈမႆႈတႄႉ မိူဝ်ႈဝႃးၵေႃႈ ၶဝ်မႃးယွၼ်း မိူဝ်ႈယိုဝ်းၼၼ်ႉ ၵူႈၸိူဝ်း ၼေႃႈလုၵ်ႈ ဝႃႈ ပႅတ်ႈသဵင်ႈယဝ်ႉ ပႅတ်ႈသဵင်ႈ ပႆႇမႅင်ႇ ဢၢႆႈႁူဝ်ၵိၼ်းၶဝ်ၵေႃႈ မႃးယွၼ်း မဵဝ်းၵႃႈၶဝ်ၼႆႉ မဵဝ်းၵူၼ်းၽၢၼ် လိူဝ်ပိူင်မိူင်းၵူၼ်း ၵႅၼ်ႇလိူဝ်တွၼ်းၼႆႉ ၶႅၼ်းသိုဝ်ႈ ပေႃးလႆႈမီးၽၢႆႇၼိုင်ႈၵူၺ်းယဝ်ႉ။ ၵမ်းၼႆႉ ၽၵ်းပၵ်းၶဝ်ၵေႃႈၼဝ်ႈ ၽၵ်းၼွႆးၵေႃႈၼဝ်ႈ မႃးၶၢမ်ႇတူၺ်းတိုၼ်းၼႆႉၶဝ်ယဝ်ႉ ၵႅၼ်ႇမူတ်းသွင်ႁႃႉ ၼႆႉ ၼႆႉ ၵႂၢမ်းၶိုၵ်ႉလႆႈလူႇၼေႃႈ ၵူၺ်းဝႃႈပဵၼ်သွင်ႁၢပ်ႇ တေႃႇၵူၼ်းၵေႃႈမိူဝ်ႈယွၼ်း ယွၼ်းၼင်ႇလႃႇ ယွၼ်းပိူၼ်ႈမႃးၵူႈၶၢမ်ႇႁဝ်း မွၼ်းတၢင်းႁမ်ႉပၼ်ပိူၼ်ႈလူး ႁမ်ႉလူႇတၢၼ်းလူး ႁဝ်းလႆႈၵႂႃႇၸၢင်ႈလႆႈၵုသူဝ်ႇၼေႃႈ။ မီးသူင်ႇသွမ်းၼႆႉၵေႃႈ ဢၵျိပိူၼ်ႈ ၵမ်းၼႆႉ မီးၸဝ်ႈသၢင်ႇလူင်ပႃး ႁိူၼ်းၵတ်ႉၵႃႇၵွပ်ႈလဵဝ်ၶႃႈၼၼ်ႉ လူဝ်ႇၶႃႈမႃးလူႇႁႂ်ႈၵွပ်ႈ ပိူၼ်ႈမႃးလူႇၶႃႈ ၽၵ်းၶဝ်ႈၶႃႈ မႅင်ႇႁႂ်ႈၵွပ်ႈ ၵေႃႈမိူဝ်းၶၢမ်ႇသွမ်းႁိူၼ်းၶႃႈလႃႈ မိူဝ်းၽႅဝ်လူႇႁိူၼ်းပုၼ်ႉၼႃႈ မိူဝ်းၶၢမ်ႇသွမ်းၸၢင်ႈၼႆႉ ၶႂ်ႈၸႂ်တိုၼ်းလူႇႁႂ်ႈၵွပ်ႈဝႃႈ ၸဝ်ႈသၢင်ႇပႃးၵေႃႈ ပႃးတင်း 10 ပီလႆႈမႃး ႁူဝ်ၽုၵ်ႈ ဝႆႉဝုတ်ႉဝႆႉဝိူင်ႈဢွၵ်ႇမႃးၼႃႇ မၢင်ႁိူၼ်းမိူဝ်း ၵူဝ်သမ်ႉၵႃႈၵၢၼ်ဝႃႈ မႃးယူႇပႃႇၽၵ်းတူပဵၼ်တွၼ်ႈ ဢေႃႈ လုၵ်ႈၶၢမ်ႇၶဝ်ႈသွမ်းၵေႃႈ ၵႃႈမီးဢေႃႈ လုၵ်ႈၶၢမ်ႇၶဝ်ႈသွမ်း ဢေႃႈ ဢဝ်ၼေႃႈ ဢၼ်ၼႃႇၵျႃႉၶႃႈၵႃႈသင် ၶၢမ်ႇထၢင်ႇမီးၶဝ်ႈသၢၼ်ၼေႃႈ ဢေႃႈ ၶဝ်ႈသုၵ်းၵေႃႈလီလူး ၶဝ်ႈသုၵ်းၵေႃႈ မၼ်းၵေႃႈမီးၼမ် မီးၶဝ်ႈသၢၼ်ၵမ်လႄႈ ပီႈသၢင်ႇႁုင်ႁႂ်ႈလႆႈၵိၼ်ႁႂ်ႈၵၢဝ်ၶႃႈဢေႃႈ။ တူဝ်ၶႃႈယင်းလႆႈၵိၼ်ၶႃႈဢေႃႈ ၼၼ်ႉလႄႈ ပေႃးဢမ်ႇလႆႈၶႅၵ်ႇပိူၼ်ႈမီးၶႃႈ။ မႃးယဝ်ႉ မႃးယဝ်ႉ ဝႃႈဢေႃႈ မီးၵေႃႈယဝ်ႉ မီးၵေႃႈယဝ်ႉ မီးယဝ်ႉ ပႆႇလူင်းႁိူၼ်းႁဵတ်း ၸဝ်ႈသၢင်ႇၵေႃႈ ၶိုၼ်းၶဝ်ႈႁိူၼ်းမႃး မႃးၼင်ႈယူႇၼႃႈ သိပ်းပီတမ်းၼႆႉ ပေႃးလႆႈၵေႃႈႁဝ်းမိူဝ်း လႆႈၵေႃႈႁဝ်းမိူဝ်းၼၼ်ႉၼႃႇ ၼႆႉ ပေႃးမီးတႄႉလႆႈၵေႃႈ ပေႃးမီးတႄႉတီႈလႆႈၶႃႈလႃႇ ၸဝ်ႈၶႃႈၵေႃႈ မႃးၼၼ်ႉလႆႈၵိၼ်ၶႃႈဢေႃႈ။ မီးၶဝ်ႈသၢၼ်ဢွၼ်ႇၵမ် ပေႃးမီးၼမ်လႄႈ ပီႈသၢင်ႇႁုင်ႁႂ်ႈၵိၼ်ၵႃႈၵၢၼ်ၼေႃႈဢေႃႈ။ ယႃႇၶဝ်ၵိၼ်မႃးလႄႈ ၵေႃႈမႃးလူႇၼၼ်ႉလႃႈ ယႃႇၶဝ်ပႆႇလႆႈၵိၼ်ၵေႃႈ ဢမ်ႇလႆႈ မိူဝ်ႈၼၼ်ႉ ဢေႃႈ ၸဝ်ႈၵႂႃႇၶၢမ်ႇၵႂႃႇႁိူၼ်းၵွၼ်ႇလႃႈ ၵူႈၸဝ်ႈဢုပ်ႉၶဝ်ႈၼႂ်ၶဝ်ႈဝၼ်းဢေႃႈ။ ဢုပ်ႉပႆယဝ်ႉ ၵေႃႈယႃႇၶဝ်ဢမ်ႇလႆႈၵိၼ်ၵေႃႈ ၶႃႈတေၵႂႃႇႁဵတ်းၶႅၵ်ႇပိူၼ်ႈၵေႃႈ ႁဵတ်းၶႅၵ်ႇၵေႃႈ မႃးလူႇႁူၵ်းၶွင်လႃႈ ၶဝ်ၸၢင်ႈလူႇႁိူၼ်းၼၼ်ႉလႄႈ ဢၢႆႈ ယူႇလႃႈမႃးၼေႃႈ မုၼ်ၸဝ်ႈပႃးၼႆႉ ၸဝ်ႈသၢင်ႇပႃးၼႆႉ ပေႃးၵႂၢမ်းၵႂၢႆး မၼ်းတေၵႂၢႆးတႄႉၼႆ ၼႆဝႃႈၼေႃႈ။ ၶႃႈတေၵႂႃႇႁဵတ်းၶႅၵ်ႇပိူၼ်ႈၼႆယဝ်ႉ။ ၼႆတႄႉ မိူဝ်ႈၵွၼ်ႇမီးတီႈၸဝ်ႈ မိူဝ်ႈမီးတီႈၸဝ်ႈ ၸဝ်ႈၵေႃႈ ပိူၼ်ႈၵၢင်ဝၼ်း ပေႃးၵၢင်ဝၼ်းတဵမ် လႆႈၵိၼ်ၵေႃႈ ၸဝ်ႈဢိုပ်းဝႆႉၼႃႈၶႃႈၵႃႈ။ မၼ်းၵေႃႈလူင်းႁိူၼ်းၵႂႃႇယဝ်ႉ။ မၼ်းလူင်းႁိူၼ်းၵႂႃႇ မီးတီႈႁၼ်ၼႆႉ မၼ်းဝႃႈၼေႃႈ ၸဝ်ႈသၢင်ႇဝႃႈၼၼ်ၼႃႇ လႆႈသွၵ်ႈဝႆႉၼၼ်ႉ လႆႈသွၵ်ႈၽႆးၶဝ်ၼႃႇ သွၵ်ႈၵေႃႈသွၵ်ႈၽႆးၵႂႃႇ ၵေႃႈမႃးၵႂႃႇယုၵ်ႉၼႂ်းပဵၼ်ႇ ၶဝ်ႈသၢၼ်ၶဝ် ပဵၼ်ႇပိၵ်ႉၵေႃႈႁိုဝ် ၶဝ်ႈသၢၼ်ၶဝ် ပဵၼ်ႇပိၵ်ႉၵေႃႈၼႃႇ ပဵၼ်ႇ ၵႂႃႇတူၺ်းၼိူဝ်ၶႃ မီးပႃႁႅင်းလူင်ၵူဝ်ၵေႃႈၼွႆႉဢေႃႈ။ သင်ၵႂႃႇတူၺ်းၼမ်ႉဢွႆႈ မီးလၢႆၶႅပ်းဢႃႈ မႆႉမီးၼႂ်းပၢၼ်ႉတွင်း မီးလႄႈ ၼႂ်းလႅၵ်ႈပၢၼ်ႉ ပၢၼ်ႉတွင်း မႃးတူၺ်းၵႂႃႇ ၸွင်ႇဢွႆႈဢိင်ၵႃႈၼႆႉ သီႇလႅင်ဢွႆႈၶွင်လူင်ၶႅပ်းၼႆႉ။ ဢေႃႈ။ ၵႂၢမ်းၽူႈလေႃးၵၼႆႉ မီးယဝ်ႉ၊ ဢမ်ႇၶႂ်ႈပၼ် မီး၊ ဢမ်ႇၶႂ်ႈၵႃႈ ဢမ်ႇတၼ်း၊ ဢမ်ႇၶႂ်ႈပၼ် မီးၼႂ်းၸႂ်ယဝ်ႉ။ ပေႃးပိူၼ်ႈမွၵ်ႇႁဝ်းၵႂႃႇ ႁဝ်းဢမ်ႇၶႂ်ႈၵႂႃႇၼႆ ႁဝ်းဢမ်ႇတၼ်း ၼႆဝႃႈလႆႈတႄႉယဝ်ႉ။ ပိူၼ်ႈမႃးလူႇၶၢမ်ႇၼႆၵေႃႈလႆႈ၊ ပိူၼ်ႈမႃးယွၼ်း ဢမ်ႇၶႂ်ႈပၼ် မီး ၼႆဝႃႈလႆႈတႄႉယဝ်ႉ။ မီးႁူႉဝႃႈ မီးမေႃႈ ၵၢၼ်လႆႈလူင်းႁိူၼ်းတႄႉမႃး ၶိုၼ်းမႃးၼင်ႈပႂ်ႉ ၶႅၵ်ႇၼၼ်ႉ သိုဝ်ႉတိၵ်းၵေႃႈၼင်ႈ မၼ်းၵေႃႈၼင်ႈပႂ်ႉ။ ၼၢႆးဢွင်ႇၵၢင်ႇ မၼ်းဢမ်ႇတဵၼ်းယဝ်ႉလႃႈ ပွင်ႇၶိုၼ်ႈမႃးယဝ်ႉၼႃႇ။ ဢူဝ်း ယူႇၸဝ်ႈၵၢင်ႇၼႃႇ ပႆၵႃႈ ပႆၵႃႈ ၸဝ်ႈဢိုပ်းၶဝ်ႈဝႆႉ ဢိုပ်းၵေႃႈ ၸဝ်ႈလၢတ်ႈတီႈဢေႃႈ။ ၺႃးၵႂၢမ်းၵႅၼ်ႇဝႃႈ ၵႂၢမ်းၵူၼ်းပိူၼ်ႈဝႃႈတႄႉ တေဝႃႈ ပေႃးၵႂႃႇတႃႈၵႂႃႇတၢင်း ၵႂႃႇၺႃးငူးမၢင်ၽၢၼ်းၵႅၼ်ႇဝႃႈ ၽၢၼ်းတူင်ႇၵေႃႈ ၺႃးမႃးၺႃးငူးၵေႃႈ မႄႈဢွၵ်ႇ တွင်းတူဝ်ယႂ်ႇႁႃႉ ငူးၸဝ်ႈၺႃးဢႃႈ ဢႃႈလႃႈလႃႈ ယႃႇဝႃႈယႃႇ ငူးႁဝ်ႇလမ်တူင်ႇႁဝ်ႇၵၼ်ၵေႃႈလႆႈ ငူးႁဝ်ႇလမ်ၼႃႇ လဝ်ႈႁဝ်ႇ ႁဝ်ႇတႄႉႁဝ်ႇဝႃႈ မႄႈဢွၵ်ႇဝႃႈ လဝ်ႈတႄႉဝႃႈ ၼမ်ႉလၢႆးၵေႃႈ ၽၢၼ်ၽၢၼ်ၵေႃႈ ႁဝ်ႇသၼ်ႇမီးၼႂ်းပဵတ်ႈၼႆႉ တူဝ်ယႂ်ႇၼႃႇ တူဝ်ယႂ်ႇတႄႉ တူဝ်ယႂ်ႇဝႃႈ ဢဝ်ပဵၼ်ၼၢင်းၵႅမ်လူင် ၵူႈၵိုင်ႇၵိုင်ႇ ၵူႈၵိုင်ႇၵိုင်ႇ လွင်ႈလွင်ႈ ၶဝ်ၵေႃႈတၼ်း ပႆႁႅင်းၼႆႉ ၼိူဝ်ၶႃႈၼႃႇ။ လွင်ႈလႆႈငႃး လွင်ႈမီးပဵၼ်သီႇၶိတ်ႇ ၶဝ်ၵေႃႈလႆႈလႅၵ်ႈပႆ ယူႇဝႆႉႁိမ်းၽႃလိၼ်လီ လိၼ်လူင် ၽႅပ်ႉၽႅပ်ႉၽႅပ်ႉ ၽႅပ်ႉတၼ်းၼမ်ႉပၢႆႈ မီးၼႂ်းလႅင်ပၢၼ်ႇမေႃႈ။ ၸဝ်ႈသၢင်ႇပၼ်းၼႆႉ ၸဝ်ႈသွင်ႇဢိူၼ်းပႆၼႆႉ ပေႃးၸဝ်ႈသၢင်ႇသွင်ႇၵၼ်ၼႆၵေႃႈ တီႈၼၼ်ႈ ၵဝ်တေႁုင်ႁၢင်လဵင်ႉၸဝ်ႈႁေဢိတ်းလႄႈ ၵေႃႈပိုတ်ႇႁိူၼ်းမႃး မၼ်းၵေႃႈၵၢဝ်ႇ ၶဝ်ႈမႃးႁုင်ပၼ်လႄႈ ၶဝ်ၼႆႉ တေဝႃႈပႃမၼ်းၵေႃႈၵၢဝ်ႇႁၢင်မၼ်းႁုင်တႄႉ မၼ်းၵေႃႈႁုင်ႁၢင်ၼႆလူးၼေႃႈ တူဝ်ၵေႃႈႁုင် ႁဝ်းႁၢင်မႃးႁုင်တႄႉ မႃးၼေႃႈ ၼမ်ႉဢွႆႈၵေႃႈပၼ်ၸဝ်ႈၵွၼ်းလႄႈ ၼမ်ႉဢွႆႈၵေႃႈပၼ် လႅၵ်ႈဢွႆႈၵေႃႈပၼ်ၸဝ်ႈသွင်ပွၵ်ႈလႄႈ ၵမ်းၼႆႉ ယွင်ႈသိုဝ်ႉပိၵ်ႉၸဝ်ႈမိူဝ်း ယႂ်ႇမႃးထႅင်ႈ မၼ်းၵေႃႈလႆႈၸႂ်ႉတႄႉ မိူဝ်း လေႃးၵ ဢမ်ႇၶႂ်ႈလူႇ ဢမ်ႇၶႂ်ႈတၢၼ်းတႄႉ မၼ်းၵေႃႈမႃး ၶဝ်ၸဝ်ႈ ၸွင်ႇၼႆႉ မႃးၵိၼ်ယွင်ႈၼေႃႈ။ ဢႃႈလႃႈ ၵမ်းၼႆႉလႄႈ ပိူၼ်ႈဢမ်ႇလႆႈၼွၼ်းၵျွင်းၼုမ်ႇဢႃႈ ၵမ်းၼႆႉ ဢသၢၵ်ႈဢမ်ႇပေႃးယႂ်ႇၵေႃႈ ၼွၼ်းၶျွၵ်ႉ တေၵမ်သိၼ်ၼွၼ်းၵျွင်းၼႆႉ ၽူႈၵႄႇၵေႃႈ ၵေႃႈႁေႃးၼေႃႈ။ ၵူၼ်းဝၢၼ်ႈၵူၼ်းသူၼ်ႁဝ်း ဢၼ်ႁဝ်းၵုင်ႇဢီႈလႄႈ ၵတ်းၸႂ်ၶေႃးသၢၼ်းသႃႇႁၢၼ်ႉ ၵေႃႈႁွတ်ႈၸွတ်ႇထိုင် ဝၼ်းၼိုင်ႈမိူဝ်းၼႃႈၼၼ်ႉ မီးၶျွၵ်ႉတေၵမ်သိၼ်ၼွၼ်းၵျွင်း မီးတႃႇၼလီ သီႇလလီ ၽႃႇဝၼႃႇလီ ဢွၼ်ၵၼ်ၶျွၵ်ႉတေၼွၼ်းၵျွင်းလႃႈ ႁၵ်ႉၽႂ်မၼ်း ပိူၼ်ႈသေႃးၵၼ်ၼွၼ်းၵျွင်း ပိူၼ်ႈၼမ်ထၢမ်ၶႃႈ ၶိူင်ႈၼွၼ်းၵျွင်းဢႃႈ ၼႆႉၼွၼ်း ၶိူင်ႈၼွၼ်းၵျွင်း တႃႇၼွၼ်းႁႆႈလႆႈတူၺ်းၵူၺ်း ၶိူင်ႈၵႂႃႇသွၵ်ႈတႄႉ တႄႉ တႄႉ ႁႂ်ႈႁိူၼ်းၼႆႉၸူဝ်ႈၼႃႇ ၶိူင်ႈၵႂႃႇၼွၼ်းၵျွင်းတႄႉ ၼွၼ်းၵျွင်း ၶိူင်ႈၼွၼ်းၵျွင်း တႃႇလႃႈ တႃႇၼွၼ်းၼႃႈ ၵႂၢႆးမႃးလႆႈလႄႈ လိုမ်း ႁႃတိုၼ်းမိူဝ်းၵျွင်း ႁွင်ႈမိူဝ်းၼွၼ်းၵေႃႈၼွၼ်း ယူႇ သမ်ႉမီးဢၢဝ်ၶဝ်လႄႈ ၶႅၼ်ႇၵၼ်တၢင်းဝႆႉ ဢၢဝ်ၶဝ် ဢၢဝ်ၶဝ် သမ်ႉၶႅၼ်ႇၵၼ်တၢင်းဝႆႉ ဢၢဝ်ၶဝ်ၼၼ်ႉ ယူႇတၢင်းတူၵ်းတၢင်း ၶႃၼႂ်းႁိူၼ်း ၶႃမီးတၢင်းဢွၵ်ႇတၢင်း ဢၢဝ်ၶဝ် သမ်ႉႁႅင်းသတ်ႉထႃႇလူင်ဝႃႈ ၸၢၵ်ႈတႆးလူင်ဝႃႈ ပႃႇရမီႇလူင်ဝႃႈ လူဝ်ႇ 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 ဢူဝ်း ၶူဝ်းလူႇၶူဝ်းတၢႆး ပဵၼ်ၸဝ်ႈ ပဵၼ်ၸဝ်ႈဝႆႉ ၼႂ်းႁိူၼ်းပဵၼ်တိၵ်း ၵမ်းၼႆႉ ပိူၼ်ႈမႃးႁႆႈၵွင်ႁႆႈမွင်းၼေႃႈ မိူဝ်ႈတေမိူဝ်းၵျွင်း ဢၢဝ်ၶဝ် သမ်ႉႁွင်ႉၶႃလႃႈ မိူဝ်ႈၽုၵ်ႈၼႆႉ တေမိူဝ်းၵျွင်း မႃးႁႃမႃး ၶူဝ်းလူႇၶူဝ်းတၢၼ်း မိူဝ်းၸွႆႈလွၵ်ႇ ၶိူင်ႈသူမိူဝ်းၵျွင်း မိူဝ်းၵေႃႈ မိူဝ်းဢၢႆႈ မိူဝ်းဢီႈ တေႃႇမိူဝ်းသူ မိူဝ်းၵေႃႈ မိူဝ်း ႁႃၵေႃႈၵၼ်ၼႃႇ သပ်ႉပထႃႇ ဢဝ်ၶဝ်မိူဝ်းပၼ်ၵျွင်းၼႆႉ တူၼ်ႈၼႆႉ ႁၢင်ႈတူၼ်ႈၼႆႉ ဢဝ်မိူဝ်းပၼ်မိူဝ်းၵေႃႈ ႁိုဝ် မိူဝ်း ဢေႃႈ မိူဝ်း ၼႆႉ ၶဝ်ပဵၼ်မိူဝ်းၸွႆႈၶႃႈ ဢၼ်ၼႆႉ မိူဝ်းဢဝ်ၵႂႃႇပၼ်ၶႃႈ ဢၼ်ၼၼ်ႉ မိူဝ်းၵေႃႈ ၸွႆႈပီႈၸွႆႈၼွင်ႉဢိူဝ်ႈၼေႃႈ မိူဝ်းဝႃႈ ငူဝ်ႈၽူႈၵေႃႈ ပိူၼ်ႈၵေႃႈ ၶူဝ်းလူႇလူမ်းၵွင်ႈ ပိူၼ်ႈၵေႃႈ ယွင်ႈဢဝ် ၽူႈသၢဝ်လူင်း ဢၼ်ပႆႇလူင်း ၵူၼ်းၸိုင်ၼမ်ၼႃႇ ၵမ်ႈၽွင်ႈၵေႃႈ ပႆႇၵႂႃႇ ႁႂ်ႈၵေႃႈ ႁႂ်ႈမွင်း ယွင်ႈယၢင်ႈ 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 ႁႂ်ႈၵၢင်တၢင်းၼႆႉ ႁႂ်ႈၵၢင်ၸၢၼ်းၵေႃႈမီး မႂ်း မႂ်း ၼႆႉဝႃႈ ၶဝ်လဵဝ် ၶူဝ်းလူႇလူမ်းဢႃႈ မႂ်း လႆႈၵႃႈသူ ၵႃႈတီႈ ၵႃႈတီႈလႄႈ ဝႃႈၵႃႈၶဝ်မီးလၢႆးၶူဝ်းဝႆႉ ၼႆႉလႃႈ သူလူမ်းၵႃႈ ၵႃႈၵေႃႈဝႃႈ ၵႃႈၵေႃႈဝႃႈ ပႆတူၺ်းသူလၢႆၵႂႃႇလၢႆၶူဝ်းၵႂႃႇ မီးၶဝ်မိူဝ်းၼႂ်းႁိူၼ်းၼႃႇ မိူဝ်းလၢႆၶူဝ်း ၼႆႉထူဝ်းမူၼ်း ၼႆႉတၢင်ႇၵေႃႈ ၼႆႉသင်ႇတေႃႇၵေႃႈ ဢၼ်တႃႇသူပ်းၵႂႃႇၼႆႉ ၶႅမ်ႉၼႃႇ ၵေႃႈၶႅမ်ႉၼႃႇ မီးဝႃႈတူဝ်ၼႆႉ ယွတ်ႈဢဝ်ၼေႃႈ ၼႆႉ မိူဝ်ႈၵူႈပွၵ်ႈလႆႈၸွၵ်းၵူႈၶႆႈ ပၢတ်ႇဢဝ်ၼႂ်းၶွင်ၶႆႈ မွၵ်ႇၶမ်းမွၵ်ႇသႅင်ဢၼ်ၼႆႉ ဢဝ်မႃး ဢွၵ်ႇမႃးလႄႈ ဢွၵ်ႇမႃးၽႅဝ်ႁိုဝ် ပၢၵ်ႇၶၢဝ်းတူဝ် ၶူင်ၶၢင်ၼၼ်ႉၼႃႇ သိရိလၢႆးၵေႃႈၼႆႉ မႃးႁဝ်းၵႂႃႇႁိုဝ်ၵႂႃႇၵျွင်းလႃႇ ႁဝ်းၵႂႃႇၵျွင်းၼႆႉ ဢဝ်ၶူဝ်းလူႇၵႂႃႇ ၵမ်းလဵဝ်ၼၼ်ႉၵေႃႈ မႃးမိူဝ်ႈၼႆႉလူး တႄႉၼေႃႈ မီးၶဝ်လုၵ်ႈၵႂႃႇယဝ်ႉ ဢဝ်ၵႂႃႇယဝ်ႉ တဵမ်ႁူး။ တေၵႂႃႇၵျေႃႇၼႆ မၼ်းဢဝ်မႃးယူႇလူၺ်ႈၵၼ် 3 ပီ ႁႂ်ႈလီမိူဝ်ႈလႂ် လႆႈၸၢင်ႈႁႂ်ႈၵွၵ်းသမ်ႉႁိုဝ်။ မႃး လူင်းမႃးလႄႈ ယိပ်းၸိပ်း ႁိုင်ၵႂႃႇ လႄႈၵေႃႈ ၵပ်းတိလႆႈ ၼႆႉၵေႃႈယူႇ တၢႆယဝ်ႉ ၸဵပ်းႁူဝ် တေႃႈလႆႈ ယူႇၸူဝ်ႈ ၵွပ်ႈမႃးဢဝ်ၶူဝ်ၼႃႇ မၼ်းၵေႃႈ ယိပ်းပၵ်းတူထႅင်ႈ ၼႆႉၵေႃႈ ၵပ်းမႃး ႁိုင်ၵႂႃႇ တေဝႃႈ ၶဝ်ထၢမ်ၼေႃႈ ၵမ်းၼႆႉ မၼ်းယင်းထၢမ်မႃးထႅင်ႈ ဢမ်ႇၵႂႃႇပီႈ ဢမ်ႇၵႂႃႇၼႃႈ ၼႆဝႃႈ။ ဢေႃႈ ဢမ်ႇၵႂႃႇဝႃႈ ၶႅမ်ႉၵႂႃႇလႃႈ မွၵ်ႇႁဝ်းႁဵဝ်ႇ ၸႂ်ႈႁႃႉ မွၵ်ႇႁဵဝ်ႇဝႃႈ မွၵ်ႇႁဝ်းႁဵဝ်ႇဝႃႈ ႁဝ်းဢမ်ႇၵႂႃႇၸွမ်းၼႃႈ ၼႆဝႃႈ။ ၵမ်းၵူဝ်မၼ်းဢဝ်ၵႂၢင်ႈၵွႆ ၶဝ်ၽၵ်းတူၶဝ် တၢၵ်ႇ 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 ၼႆဝႃႈ။ သုမ်ႇပၼ်ႁဝ်းၵႂႃႇၵေႃႈ ႁဝ်းမႃးၵႂႃႇၸွမ်းဝႃႈ သိုဝ်ႉမွၵ်ႇႁဝ်းၼႆႉၵေႃႈ မွၵ်ႇပိူၼ်ႈဢဝ်လူး မိူဝ်းယဝ်ႉၼႃႇ မွၵ်ႇႁဵဝ်ႇၼၼ်ႉ မိူဝ်းဝႃႈ ၵမ်းၼႆႉ လႆႈလူမွၵ်ႇမႃးႁဵဝ်ႇၼေႃႈ။ ပိူၼ်ႈမိူဝ်းၶဝ်ၼႆႉ ၶိုၼ်ႈၶႃႈၼႆႉ ၼႂ်းႁိူၼ်းၶႃႈၼႆႉၵေႃႈဝႃႈ ယူႇၵၢင်ႁိုဝ်ၼၢင်း ပေႃးဝႃႈမႄႈမၢၼ်ႈၼႃႇ ၵမ်းၼႆႉ မႄႈမၢၼ်ႈၶုၼ်ယႂ်ႇမႃးၼႆၵေႃႈ ဝႃႈၶုၼ်ၽူဝ်ၼေႃႈ။ ဢလေႃး ဢၢႆႈသူဝႃႈ ပႃႈလင်မႃးၼႆႉ သူၵႂႃႇၵေႃႈႁဝ်းၵႂႃႇ သူပႆၵေႃႈႁဝ်းပႆ ၵႆၵေႃႈၶွပ်ႈၵၼ်ၵႂႃႇ ၸမ်ၵေႃႈၶွပ်ႈၵၼ်သႃႇ လွႆးလွႆးမႃးတီႈႁဝ်း ၸွမ်းသူလႆႈၵူႈသင်ၵူႈပိူင် သူၶႂ်ႈ မၼ်းပဵၼ်လႅမ်ႈၸွမ်းႁဝ်းလႆႈလႃႇ။ ၶႃသူၵူၼ်းၼႃႇ ဝူၼ်ႉလူးပဵၼ်သင်ဢႃႈ။ ၶႃၵူၼ်းၵႃႈၼႃႇ ပႃႇပႃႇၼႃႇ တွင်ႉၼႂ်းၽုမ်ႁဝ်းၼႆႉ ၸပ်းတွင်ႉပႃးတူဝ်ၼႃႇ ၵူၼ်းမီးၽူဝ်မႃး ႁဝ်းမႃးၼေႃႈ။ ၸႃႉပဵၼ်ဢၼ်မႃးၵေႃႈ ၵူၼ်းမီးၵႂႃႇၵူၼ်းမႃးၼေႃႈ ၸႃႉလူး ႁိုင်မၼ်းၼႃႇ မၼ်းဢဝ်ၵူၺ်းၵူၺ်း။ ၸႂ်ႈတႄႉၸႂ်ႈၼႃႇ ဢမ်ႇၸၢင်ႈၸႂ်ႈၸွႆႈသူၵၢၼ်ၵူႈသင်ၵူႈမဵဝ်းၼႆႉ။ ပေႃးပဵၼ်လႆႈၼႃႇ ပေႃးလႆႈႁဵတ်းဢၼ်ၼၼ်ႉၼၼ်ႉၼႃႇ ၸႂ်ႈႁိုဝ်။ ႁဵတ်းၼႆလႄႈ ၵမ်းၼႆႉ မၼ်းဢဝ်မႃး ပေႃးမႃးၼႃႇ ၶႃႈလႆႈ 10 လိူၼ်ယဝ်ႉ ၵိူတ်ႇယဝ်ႉလႃႇ။ ပေႃးၵိူတ်ႇမႃးပဵၼ်ၵူၼ်းၸၢႆးဝႃႈ လႅၵ်ႈလႆႈ ႁၢင်ႈလီဝႆႉ။ ၵမ်းၼႆႉ လုၵ်ႈၶႃမဵဝ်းလုၵ်ႈဢွၼ်ႇၼေႃႈ သမ်ႉၵူႈႁၢင်ႈလူႉၸီႉပိူၼ်ႈ။ ၶူဝ်မိူဝ်ႈ ပေႃႈမႄႈၶဝ် တိုၵ်ႉၵိၼ်ၶဝ်ႈလႄႈ ၵေႃႈၶီႈဢဝ်တၵ်း ၶူဝ်မိူဝ်ႈ တိုၵ်ႉ ၵွၼ်းၶဝ်ႈၵွၼ်းၽၵ်း ၵေႃႈသမ်ႉ ၶီႈဢဝ်ၽႃႈ ဢူၺ်းၶဝ်ၵေႃႈသမ်ႉဝႃႈ ၵမ်ႈပေႃးမေႃဢဝ်လုၵ်ႈဢွၼ်ႇ ၼေႃႈ ၵမ်ႈပေႃးမေႃႁွပ်ႇလုၵ်ႈဢွၼ်ႇ ၵေႃႈမေႃႁွပ်ႇမေးဝႆႉ သမ်ႉမႃးၼႆႉ။ တႄႉဝႃႈ ႁွပ်ႇမေးဝႃႈ ၸုမ်းဢဝ်လႃႈ ၼႆဝႃႈ မေးဝႃႈ လွၼ်ႉၶီႈၽႃႈ ၼၼ်ႉ ႁဝ်းလုၵ်ႈၵွၼ်ႇၽႃႈ။ ၵေႃႈမႃးမေႃႁွပ်ႇလွၼ်ႉၼႆႉ ၵေႃႈႁွပ်ႇမေးဝႆႉ ၵေႃႈမေႃ လွၼ်ႉၼႆႉ တေႁၵ်ႉတူလီၵူဝ်ၶီၼႆႉ ဢဝ် မၼ်းၵေႃႈ မီးၵေႃႈၸႂ်ႈ ၵေႃႈလႆႈမႃး လူင်းလၢႆးလွၼ်ႉၼႆႉ ပႆၶိုၼ်းၵႂႃႇ ၼႆႉ ႁဵတ်းလႆႈလႄႈ ၵေႃႈမႆႈ မၢင်ပွၵ်ႈ လူဝ်ႇလပ်းလူဝ်ႇၼွၼ်း လွၼ်ႉႁၢမ်းႁႆႈ မၢင်ပွၵ်ႈ လူဝ်ႇၵႂႃႇလႄႈလႄႈ သမ်ႉႁႆႈ ဢလူဝ်း လွၼ်ႉၼႆႉၵေႃႈ သုၵ်ႉသၵ်ႉၼႃႇ တီႈၵၢင်လႄႈၵေႃႈ ၶမ်ႈၼႆႉၶမ်ႈမိူဝ်းဝႆႉဝႃႈ လုၵ်ႈၶႃႈလႆႈ လိူၼ်ပၢႆ 2 လိူၼ်မႃး 3 လိူၼ်မႃး တၢင်ႇၸိုဝ်ႈႁႃႉသူ ၵႂႃႇၼၼ်ႉလႄႈ တၢင်ႇၸိုဝ်ႈႁေ တၢင်ႇၵေႃႈတၢင်ႇလႄႈ ႁေဝႃႈ လႃႇသူဝႃႈ ၸႂ်ႈလႃႈ သူၵေႃႈ တၢင်ႇၸွမ်းမၼ်း ၵိၼ်ၵိၼ်ၵိၼ် ၽိုၼ်းႁႃးၼႆႉ ၸိုဝ်ႈၵေႃႈ ပိူၼ်ႈၵေႃႈ ဢၢႆႈသုၵ်ႉသၵ်ႉၼႆႉၼေႃႈ ဢၢႆႈသုၵ်ႉသၵ်ႉၼႆႉ သုၵ်ႉသၵ်ႉၼႃႇမၼ်းၼႆႉ ဢၢႆႈသုၵ်ႉသၵ်ႉၵေႃႈ ယႂ်ႇမႃး ယႂ်ႇမႃးဝႃႈ ယႂ်ႇမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ ဢမ်ႇပၼ်ၵႃႈလႂ် ဢမ်ႇပၼ်ၵႃႈႁိူၼ်းၽႂ် ဢမ်ႇပၼ်ၵႃႈၵၢတ်ႇ ဢမ်ႇပၼ်ၵႃႈပွႆး ပေႃးၵႂႃႇၵၢတ်ႇ ၵူဝ်ယွၼ်းၵိၼ်ၶဝ်ႈသွႆး၊ ပေႃးၵႂႃႇပွႆး ၵူဝ်ယွၼ်းၵိၼ်ၶဝ်ႈသဵင်ႈ၊ ပေႃးၵႂႃႇႁိူၼ်းပိူၼ်ႈ ၵူဝ်ၽႂ်ပိူၼ်ႈၵိၼ်၊ ဢမ်ႇသိုဝ်ႉတၢင်းၵိၼ် ဢမ်ႇပၼ်လုၵ်ႈဢွၼ်ႇႁဵတ်း။ ပေႃးပိူၼ်ႈႁၢပ်ႇတၢင်းၶၢႆမႃး လႆႈမႃးယိုၼ်ႈႁိူၼ်းဝႃႈ ဢဝ်ၵႂႃႇတၢင်းဝႃႈ ဢဝ်ၵႂႃႇတၢင်းၶၢႆဝႃႈ ၵူႈလွၼ်ႉတၼ်းႁၼ်ဝႃႈ မၼ်းပေႃးသႃႇ မၼ်းမီးတႃဝၼ်း မၼ်းမီးၵတ်း မၼ်းမီးၼၢဝ် ၵိၼ်ၵေႃႈဝႃႈပဵၼ်ဢၼ်ၼၼ်ႉၼေႃႈ၊ ယုမ်ႉၶိုၼ်ႈသိုဝ်ႉလဵင်ႉပိူၼ်ႈလူး။ ၵမ်းၼႆႉ ဢသၢၵ်ႈႁဝ်း 7 ပီမႃး ၵမ်းၼႆႉ မေႃၵႂႃႇၸွမ်းမႄႈၸွမ်းပေႃႈမႃး မေႃလေႃႈၸွမ်းလင်မႃးလူး၊ ၵႂႃႇႁႆႈၵႂႃႇၼႃး တၢင်းၵႂႃႇၶဝ်ၼၼ်ႉ ၵႂႃႇၼႂ်းဝၢၼ်ႈၼႂ်းၵိဝ်ႇ ၸွမ်းၵိဝ်ႇၼၼ်ႉ သမ်ႉမီးတၢင်းၵိၼ်ၼမ်ၼႃႇ။ တၢင်းၵၢၼ်ၼၼ်ႉ မီးၶဝ်ႈမုၼ်းလွၵ်း ၶဝ်ႈမုၼ်းလွၵ်းၼႃး ၶဝ်ႈမုၼ်းလင် ၶဝ်ႈမုၼ်းၸွၵ်း ၶဝ်ႈမုၼ်းၼႆႉၼႆႉၼႃႇ သပ်ႉပထႃႉဝႃႈ။ ၵွပ်ႈၵၢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ မႃးလႄႈၵႃႈ မႃးၸီႉၵိၼ်တၢင်းႁဝ်း ၸႂ်ႈ မႃးၸီႉၵိၼ်တၢင်းၵိၼ်ႁဝ်းလႄႈ။ ၵွပ်ႈလႄႈၵႃႈ ဢဝ်မႄႈၶွင်ၸၼ်မိူဝ်းဝႆႉ ယႃႇႁႂ်ႈၽႃႇယႃႇဢဝ်။ ၵိၼ်လႆႈ မၼ်းၸဵမ်းၼႃႇ မၼ်းၽၢတ်ႇၼႃႇ မၼ်းသူမ်ႈၼႃႇ မၼ်းၶူမ်ၼႃႇ မၼ်းၵိၼ်လႆႈ။ ႁဵတ်းၼႆၼေႃႈ။ လုၵ်ႈဢွၼ်ႇၼႆႉ ၶႂ်ႈၵိၼ် ပေႃးႁႂ်ႈမၼ်းၸႂ်ႈၵိၼ်ၼႆၵေႃႈ ဢူဝ်း သႃႇလီႇ လုၵ်ႈပိူၼ်ႈၼေႃႈ။ ၸၼ်ဢဝ်ၵႂႃႇတီႈတႄႉ ထိုင်မႃးတႃႇဝၼ်း လုၵ်ႈၵွင်ႉၵေႃႈဝႃႈ ၵွင်ႉၵေႃႈဝႃႈၼေႃႈ။ မႄႈဢိူၺ်း မႄႈ လုၵ်ႈပိူၼ်ႈၸႂ်ႈလႆႈၵိၼ် သူပ်းပေႃးတုမ်ႇပေႃးမႅၼ်ႈ လုၵ်ႈတႃႇလုၵ်ႈၶႂ်ႈၵိၼ် တေႃႇပေႃးၵႅၼ်ႇၵေႃႈ လုၵ်ႈဢမ်ႇလႆႈၵိၼ်ၼႆ ပွၵ်ႈလႃႈ မႄႈဢိူၺ်း မႄႈတၢင်းၵိၼ်ၸိူင်ႉၼႆ။ တေလႃႈ မိူဝ်ႈၽုၵ်ႈ ၵဝ်တေႁႃတၢင်းၵိၼ်ပၼ်မႂ်း။ ပေႃးမႂ်းၵိၼ်ဢမ်ႇသဵင်ႈ မႂ်းယႃႇယွၼ်းထႅင်ႈဢေႃႈပွၵ်ႈ။ ပေႃးဝႃႈမႂ်းၵိၼ်ဢမ်ႇသဵင်ႈ ၵဝ်တေႁႃပၼ်မႂ်းၵိၼ် ဝၼ်းၸဵတ်းပွၵ်ႈ ၸဵတ်းပွၵ်ႈ။ ၵဝ်သိုဝ်ႉလဵင်ႉမႂ်း ဝၼ်းၸဵတ်းပွၵ်ႈ ၸဵတ်းပွၵ်ႈ။ ပေႃးမႂ်းၵိၼ်ဢမ်ႇသဵင်ႈ ပေႃးမႂ်းၵိၼ်ဢမ်ႇသဵင်ႈ မႂ်းယႃႇယွၼ်းဢေႃႈပွၵ်ႈ။ မိူဝ်ႈၽုၵ်ႈၵေႃႈ တေႁႃတၢင်းၵိၼ်ပၼ်မႂ်းလႆႈ။ ပေႃးမိူဝ်ႈၽုၵ်ႈၼႆႉ တေလႆႈတၢင်းၵိၼ်ၼၼ်ႉ မႄႈလႆႈ ၵဝ်တေႁႃပၼ်မႂ်းလႆႈ။ ပေႃးၵဝ် ပေႃးမႂ်းၵိၼ်သဵင်ႈလႆႈ ယွၼ်းတိၵ်းတိၵ်းလႄႈ ၵဝ်တေသိုဝ်ႉပၼ်မႂ်းတိၵ်းတိၵ်း။ ပေႃးမႂ်းၵိၼ်လႆႈ မၼ်းသဵင်ႈ မႂ်းယႃႇယွၼ်းႁႂ်ႈပွၵ်ႈ ယွၼ်းမႂ်းလႆႈယၢမ်း ၶေႃႈၵမ်းၼၼ်ႉၼႃႇ။ မိူဝ်ႈၽုၵ်ႈမႃး ႁဵတ်းပၼ်လုၵ်ႈၸၢႆးမၼ်းဢဝ်ၼႃႇ တၢင်းၵိၼ်ဝႃႈ ပေႃးလုၵ်ႈၸၢႆးၵိၼ်သဵင်ႈလႆႈ ယွၼ်းဝၼ်းၸဵတ်းပွၵ်ႈၵေႃႈလႆႈဝႃႈ။ ပေႃးမၼ်းၵိၼ်သဵင်ႈဝၼ်းၼႆႉတႄႉ ပွၵ်ႈၵေႃႈတေလႆႈယွၼ်းၵိၼ်ဝႃႈ။ ဢေႃႈ ဝၢၼ်ႈၼႆႉ မႄႈ တၢင်းၵိၼ်ၼၼ်ႉ လႆႈႁဵတ်းပၼ်မႃးၼႆလႃႇ မႄႈ။ ၵေႃႈမၼ်းလႆႈၵိၼ်သဵင်ႈ သဵင်ႈဢေႃႈ။ ပေႃးမၼ်းသဵင်ႈလႆႈ ဝၼ်းၸဵတ်းပွၵ်ႈ မၼ်းၶႂ်ႈၵိၼ်ၼၼ်ႉၵေႃႈ သိုဝ်ႉပၼ်မႃး။ ပေႃးဝႃႈမၼ်းၵိၼ်လႆႈ မၼ်းသဵင်ႈလႆႈ ပွၵ်ႈၵေႃႈ မၼ်းတေလႆႈယွၼ်းၼႃႇ။ ဢေႃႈ ဢေႃႈ မႃးလႄႈ လုၵ်ႈၸၢႆးၵိၼ်ၼႆႉ မႄႈဢဝ်ၵိၼ်သဵင်ႈဢေႃႈ။ ႁဵတ်းပၼ်ၼႆ ဢဝ်ႁၢင်ႈႁဵတ်းပၼ်လႃႈ၊ ဢဝ်ၼမ်ႉဢွႆႈတၢမ်ႇႁိၼ်ၶူင်းႁဵတ်းပၼ်မႂ်း။ ၼမ်ႉဢွႆႈ ဢဝ်တၢမ်ႇႁိၼ်ၶူင်းႁဵတ်းပၼ်ဝႃႈပၼ်ၼေႃႈ။ ၵိၼ်ၼႃႇ ႁဵတ်းဝႃႈ။ ပေႃးလႄႈၵေႃႈ မႄႈလုၵ်ႈၸၢႆးမႃးၵိၼ် တေၵိၼ်ၼွင်ႉဢၼ်ၼၼ်ႉ ၸၢင်ႈၶူပ်းလူးၼႃႇ၊ ပဵၼ်မိူၼ်ႁိၼ်ၶူင်းလူး။ မႃးၶူပ်းၶဝ်ႈလႃႈၼေႃႈ၊ ၼမ်ႉဢွႆႈလႆႈၵိၼ်သဵင်ႈဢိူဝ်ႈ။ ဝႃႈ ၼွင်ႉပႃႇသဵင်ႈ ပႆႇယွမ်းၼႆႉဢိူဝ်ႈ။ ၼွင်ႉပႃႇသဵင်ႈ ပႆႇယွမ်းၼႆႉဢိူဝ်ႈ။ ၵေႃႈပေႃးၵႂႃႇၵဵဝ်ႇၵႆႇႁႆႈၵႆႇၼႃး ၶမ်ႈမႃးၵေႃႈ တိုၼ်းႁတ်းယွၼ်းထႅင်ႈဢေႃႈ ၵေႃႈမႆႈၵိၼ်သဵင်ႈဢဝ်လူး မၼ်းၸၢင်ႈၶူပ်းၼႃႇ။ ၵူၼ်းၵိၼ်ၼႆႉ ၵႆႉႁဵတ်းၼမ်ႉဢွႆႈတၢမ်ႇႁိၼ်ၶူင်း မၼ်းလူၼ်ႉၼႆ လူၼ်ႉယဝ်ႉၵေႃႈ ၶဝ်ၵေႃႈႁဵတ်းၵၼ်ၼၼ်ႉတႄႉ။ ၼႆႉၼႃႇၵေႃႈမႄႈ ယူႇ လုၵ်ႈၸၢႆးၵေႃႈ ယႂ်ႇမႃး ယႂ်ႇမႃး ၶဝ်လႆႈမီးဝူဝ်းႁူၵ်းတူဝ် ၵႂၢႆးႁူၵ်းတူဝ်ၵေႃႈ ၼေႃႈ မီးဝူဝ်းမႄႈသၢမ်တူဝ် ဝူဝ်းပေႃႈသၢမ်တူဝ် ၵႂၢႆးမႄႈသၢမ်တူဝ် ၵႂၢႆးပေႃႈသၢမ်တူဝ် မီးႁူၵ်းတူဝ် ႁူၵ်းတူဝ် မီး 12 ယႂ်ႇမႃး ယႂ်ႇမႃး ၵမ်းၼႆႉ သၢၵ်ႈမၼ်း 9 ၶူပ်ႇ 10 ပီ 11 12 13 14 15 16 17 18 ဢႃႈ ၼေႃႈ လွင်ႈႁဵတ်းၵၢၼ်ၼႆႉ ၵႄႈၼႃႇ ပေႃးၵႃႈ ပေႃးဝႃႈမႃးၶၢႆတူဝ်ၼဝ်ႈ ၶဝ်ႈငႃးၵုၺ် ပေႃးလႆႈငိုၼ်းမႃး ပၼ်လုၵ်ႈၶႃႁၼ် ဢဝ်သႂ်ႇၼႂ်းဢွမ် ၽင်ဝႆႉၸွမ်းႁိမ်းပိူၼ်ႈ ၽင်ဝႆႉၸွမ်းႁိမ်းၼႆႉၶဝ် လုၵ်ႈဢွၼ်ႇၼႆႉ ႁၼ်ငိုၼ်းၼႆႉ လႆႈတၢင်းၵိၼ်ၼႆႉ ဢၢႆႈပွၵ်ႈ ၶူဝ်းမႂ်ႇၼႆႉ ဢၢႆႈပွၵ်ႈ ပၼ်ၵႂႃႇလဵၼ်ႈပိူၼ်ႈ ဢၢႆႈပွၵ်ႈ ပၼ်ၵႂႃႇႁႂ်ႈၵေႃႉပိူၼ်ႈ ဢၢႆႈပွၵ်ႈ မၢင်ဢသၢၵ်ႈၵေႃႈလႆႈ 18 မီးႁၢင်ႈၶဝ်သၢဝ်ၶဝ် ၼႂ်းဝၢၼ်ႈၼႂ်းၼႃးတႄႉ ၶႂ်ႈလႆႈၶႂ်ႈဢဝ်မၼ်း လုၵ်ႈၸၢႆးမၼ်းၼၼ်ႉတႄႉ ဝႆႉၵႃႈႁၼ်ၵူဝ်ဢူႈမႄႈၶဝ်ထီႇၼႃႇၼၼ်ႉၼႃႇ။ မီးႁၢင်ႈၶဝ်လႆႈဝႃႈ ဢေႃႈ ၸႂ်တီႈ ၸႂ်တီႈ တီႈဢွၼ်ႇပေႃးၼၢဝ်ၼႆႉ သၢဝ်ၶဝ်လႆႈဝႃႈ ၶႂ်ႈလႆႈ ဢေႃႈ ပေႃႈသူတီႈၼႃႇ မႄႈသူတီႈၼႃႇ ၶဝ်ဢမ်ႇႁတ်းမိူဝ်းလုၵ်ႈပႂ်ႉၼႆဝႃႈ။ ၸၢႆးယူႇမၼ်းၵေႃႈ ဢမ်ႇၸႂ်ႈ ဢူႈၶဝ်ၵဝ်ၶဝ်ဝႆႉၸႂ်ယူႇႁဵတ်းၼၼ်တီႈလဵဝ်မႆႈ ဢူႈၶဝ်ၼၼ်ႉ ဢသၢၵ်ႈဢမ်ႇၵေႃႈယဝ်ႉၵေႃႈ ၵမ်းၼႆႉ သမ်ႉၼၢဝ်မႃး ၼၢဝ်မႃး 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 ၼၢဝ် ၼၢဝ်လႄႈ ၵမ်းၼႆႉ ၼၢဝ်ၵေႃႈ သြႃႇဝႃႈ ႁတ်းၵႂႃႇႁႃပိူၼ်ႈ ပေႃးၵႂႃႇႁႃဝႃႈၼႆတႄႉ သမ်ႉသင်မၼ်းတေလႆႈသဵင်ႈ ၵႃႈၶၼ်တၵ်ႉ ၵူၼ်းမႃးၼင်ႈ တေလႆႈသဵင်ႈငိုၼ်း သမ်ႉသင်ၵေႃႈ မၼ်းတေလႆႈသဵင်ႈဢူႈ ၵႃႈသိလိၵ်ႈသိၵ်ႈတွင် ၵူၼ်းမႃးၵေႃႈ တေလႆႈသဵင်ႈဢိတ်းၼၼ်ႉၼႃႇ မႃးၵႂႃႇႁႃမီးငိုၼ်းဝႃႈ ပီၼင်ႇမႃးၵေႃႈ ၼင်ႇတီႈၶႅၼ်း ၵူၼ်းၶႅၼ်းမႃးၼႆၵေႃႈ ႁႃၽၵ်းၼွၵ်ႈၵွၼ်ႇၼႆ ယဝ်ႉ တူဝ်မၼ်းၼႆႉ ၼင်မႆႉ လူမ်းၵၼ်မၼ်းႁဵတ်းတေႃႇတၼ်း မၼ်းယႃႇသမ်ႉၶႅၼ်းလူးၼေႃႈ ယေႃးၵႃႇၼမ်မႃးလူး ၼမ်ၼႃႇ ဝၢင်းမႃးၵေႃႈ လႆႈၶဝ်ႈပဵၼ်ငၢၼ်းလူးငၢၼ်းလိၼ်မႃးဢေႃႈ ၵေႃႈလႆႈ ၶဝ်ႈပဵၼ်ငၢၼ်းလူးငၢၼ်းလိၼ်မႃး ငၢၼ်းတႃလႅင် ငၢၼ်းၼၼ်ႉ ငၢၼ်းတၢင်းၶႅင်မႃးဢေႃႈ တၢႆမႃးလႆႈ ပေႃးလၢတ်ႈၵႂၢမ်းၼႂ်းၼင်ၶႃပူႇတေပူႇၵၢင်ႉ ၼႂ်းၼင်ၶႃပူႇသမႃႇထိ ၼႂ်းဝၢၼ်ႈၼႆႉ ၼႆႉမၼ်းၵေႃႈၵွင်ႈလီၼၼ်ႉၼႃႇ မၼ်းၶႂ်ႈဝႃႈၵွင်ႈၵူႈလူး ၶဝ်ၵေႃႈ ၵႂႃႇဝၢၵ်ႈမႃး ၵူၼ်းထဝ်ႈၼႂ်းဝၢၼ်ႈၶဝ်ၼၼ်ႉ ဝၢၵ်ႈမႃး ၵူၼ်းထဝ်ႈၼႂ်းဝၢၼ်ႈၶဝ် ၶိုၼ်ႈမႃး မႃးၸႂ်ႉတႄႉ ပီႈဢိူၺ်း ယူႇလီၵိၼ်ဝၢၼ်လႆႈ ပဵၼ်ႁိုဝ်ဝႃႈ။ ဢေႃႈ ပဵၼ်ႁိုဝ်ၶႃႈဢေႃႈ၊ ပႆႇမၼ်းၶႂ်ႈလၢတ်ႈၵႂၢမ်းဢေႃႈၶႃႈဢေႃႈ၊ မိူဝ်ႈလဵဝ်ဢီးႁူႉႁႂ်ႈယဝ်ႉ။ ဢီႈယႃႇၼႆႉ သုၼ်ယႃႇၼႆႉၵွႆးလႃႈ၊ ဢလူဝ်း သမ်ႉၵွင်ႉၸၢင်ႈၶႆႈဢေႃႈၶႃႈဢေႃႈ။ သြႃႇလူႉပၢင်ႇလႄႈမႃးၵွႆးလႃႈ၊ ဢလူဝ်း သြႃႇ တႄႉ လႆႈဢပၢင်းၶႃႈ။ ႁဵတ်းသုမ်ႉၵႂႃႇပၢင်းသလႃႇမႃးယႃလႃႈ ဢမ်ႇမီးငိုၼ်းၼၼ်ႉဢေႃႈ။ ပေႃးသူပဵၼ်ၼႆယဝ်ႉ မေႃႈၵႃႈၵူၺ်ႇၵေႃႈ သူဝႆႉၵေႃႈလႆႈ ၵႃႈငႃး သူၵႃႈၶႃး သူဝႆႉလႄႈၵေႃႈယဝ်ႉလႄႈ ပီႈၼိုင်ႈလႃႈ ၶႅၼ်းဢႃႈ။ ၸႂ်ႁိုဝ်မေႃႈ ၶႅၼ်းၵေႃႈၸႂ်ႁိုဝ် ၶဝ်ၵူၼ်းၸေႇသမႃႇထိဝၢၼ်ႈၵေႃႈ ၸၢင်ႈမင်ႇၵလႃႇပၼ်ႁင်းသူဢႃႈ။ တေဝႃႈ ၸွမ်းတႃႇၼ တေၵေႃႈသုမ်းႁူၺ်ၵေႃႈ ၸွမ်းသီႇလသုမ်းၼွၼ်းၵျွင်းႁႂ်ႈၵေႃႈ ၵႂႃႇၸွမ်းတၢင်းလီတၢင်းသူဢမ်ႇၸွၼ်ႉႁႂ်ႈၵေႃႈ လိူဝ်သေၼၼ်ႉ ၵႃႈပေႃးၵႂႃႇတၢင်းထိုင်ၼႆႉ ၶိုဝ်းၵႂႃႇႁူပ်ႉပႃႇသၢင်းၸွမ်းတၢင်း ၸွမ်းပႆၵႂႃႇမႃးၵေႃႇမႃးၸွႆႈႁဵတ်းၼမ်လၢႆလၢႆ မီးတၢင်းလီ ဢမ်ႇၸၢင်ႈမင်ႇၵလႃႇႁင်းသူႁဵတ်း ၸႂ်ၸပ်းပႆလႄႈၵႂႃႇၼၼ်ႉၼႃႇ မႂ်း မၼ်းၵေႃႈတၢႆပႅတ်ႈ ဢူဝ်ႈ ၼေႃႈ တၢႆ ၵမ်းၼႆႉ တၢႆယဝ်ႉလူး ၶိုၼ်းမီးလုၵ်ႈတေႉလႃႈ တေပၢင်းမုၼ်ၸဝ်ႈလၢႆ ပၢင်းဝႆႉလၢႆၶိုၼ်းလႃႈ။ ဢေႃႈ ပၢင်းမုၼ်ၸဝ်ႈမႃးၵေႃႈ သင်သဵင်ႈငိုၼ်းဝႆႉလၢႆၶိုၼ်းၵေႃႈ ႁဵတ်းတူႇဝႆႉဢေႃႈ။ ပေႃႈၶဝ်တၢႆ သေလၢႆ ပေႃႈၶဝ်သၢင်ႈသဵင်ႈပၢင်းငိုၼ်းၼၼ်ႉ မၼ်းပဵၼ်ၶႃႈ ပေႃးဝႃႈသၢမ်ၵေႃႉၵေႃႈ ပေႃးပေႉၵႂႃႇၵေႃႈ ပေႃးၶႂ်ႈယဝ်ႉ ပၢင်းမုၼ်ၸဝ်ႈ ဢဝ်ၽႂ်မႃးၶႃႈ။ လဵဝ်မၼ်းဢဝ်ၵႂႃႇမၼ်းၼၼ်ႉ လဵဝ် တႄႉဝူၼ်ႉၵႂႃႇမႃး ၵူၼ်းသၢမ်ၵေႃႉ သဵင်ႈယႂ်ႇယႂ်ႇၵေႃႈ ဢိတ်းၵေႃႈဢိတ်းၼေႃႈ။ ဢၼ်ၼႆႉလႄႈ ၸၢႆးဢိူဝ်ႈ ၸၢင်ႈႁၼ်လူး ၶၢမ်ႈၵႂႃႇယဝ်ႉ ၶၢမ်ႈၽူႈႁၢင်ႈဝႃႈၵႂႃႇယဝ်ႉ ၵႂႃႇၽင်ၸႂ်ၼႂ်းပႃႇႁဵဝ်ႈၼႆႉဝႃႈ ယဝ်ႉ ၵမ်းၼႆႉ မႄႈၶဝ်သမ်ႉပဵၼ်ထႅင်ႈ ပေႃးမႄႈၶဝ်ပဵၼ်မႃးၼႆၵေႃႈ သင်ႇလုၵ်ႈဢွၼ်ႇလုၵ်ႈဢိူၺ်း ၼႆဝႃႈ ပေႃႈသူႁဵတ်းၼႆ ၵဝ်ႁဵတ်းၼၼ်ၼႃႇ ၶဝ်မီးငိုၼ်းဝႆႉ ယႃႇပေၶၢႆၵႂၢႆး ယႃႇပေၶၢႆဝူဝ်း ယႃႇပေၶၢႆတႆးႁႆႈၶၢႆၼႃး ၸဵတ်းၸႃႉလီလႃႈ ပေႃႈသူႁဵတ်းၼႆ ၵဝ်ႁဵတ်းၼၼ်ၼႃႇ။ ဢေႃႈ လဵဝ် ဢူၺ်း မႄႈၶဝ်ၼၼ်ႉၵေႃႈလဵဝ် ဝူဝ်းၵႂၢႆးၵေႃႈ လုၵ်ႈၵေႃႈ တူၺ်းလီ ယႃႇပေၶၢႆ။ ၼႆႉၶဝ်ၸၢင်ႈတၢႆမႃးၼႆၵေႃႈ ၸၢႆးႁူၵွင်းတၢႆၼႆၵေႃႈ ႁွင်ႉၽူႈၵျေႇၽူႈဝၢၼ်ႈၶဝ်မႃးၼေႃႈ။ ဢေႃႈ မီးဢေႃႈၶႃႈ မီးဢေႃႈၶႃႈ။ မိူဝ်ႈလဵဝ်ၼႆႉ မႄႈသူၵေႃႈ မီးမႃး တေဝႆႉလၢႆဝၼ်း တေဝႆႉလၢႆၶိုၼ်းၼႆ။ ဢေႃႈ မီးဢေႃႈၶႃႈ ႁၼ်တီႈဝႆႉၶဝ်ၶႃႈ။ ၶဝ်ဝႆႉလႄႈ မူတ်းၵေႃႈၶႃႈ မူတ်း မီးဢေႃႈ သင်ဝႆႉဝႃႈ ပေႃႈႁႂ်ႈယူႇႁဵတ်းၼၼ်ၼႆၶႃႈဢေႃႈ။ ၶၢႆၵႂၢႆးၼေႃႈ ဢေႃႈ မီးပၼ်ၶၢႆၶႃႈ။ ၶၢႆဝူဝ်း မီးပၼ်ၶၢႆၶႃႈ။ ၶၢႆၼႃႈ မီးၶႃႈ ပၼ်ၶၢႆၼႃႈလႃႈၶႃႈ။ ပေႃးပၼ်ၶၢႆၵေႃႈ ႁဵတ်းၸိူင်ႉၵူႈသူ ႁၢင်ႈဝႆႉလႄႈ ပၼ်ဝႃႈ ၵေႃႈႁၢမ်းပၢၵ်ႇၽင်တႄႉ ထႅင်ႈယဝ်ႉဝႃႈ။ ယူႇ ၵမ်းၼႆႉ ၵႂႃႇပဵၼ်ၽီပႃႇႁဵဝ်ႈ။ ဢႃႇလႃႇ မၼ်းၽၢၼ်ဝႃႈၽၢၼ် မၼ်းၵွတ်ႇဝႃႈၵွတ်ႇ။ ဢူဝ်း ၵႂႃႇပဵၼ်ၽီပႃႇႁဵဝ်ႈလႄႈ ၸုပ်ႈၵေႃႈတူႇ မဵၼ်ၵေႃႈမဵၼ်။ ပေႃးလႅတ်ႇၵေႃႈၽူၼ်မႃးသမ်ႉႁႆႈ ပေႃးလႅတ်ႇမႆႈမႃးသမ်ႉမေႃး။ ဢူဝ်း ၶၢၼ်ၸႂ်ၶၢၼ်ၶေႃးတႄႉၼေႃႈ။ ပေႃးပိူၼ်ႈၵႂႃႇၸွမ်းတၢင်း ပေႃးၶႃလၢတ်ႈတေႃႇပိူၼ်ႈ လႆႈသူပ်းၶႃတူႇၼႃႇလူးၼေႃႈ။ ပိူၼ်ႈလၢတ်ႈလႆႈၸႅင်ႈၸၢင်ႈဝႃႈၼႆ။ ပိူၼ်ႈလၢတ်ႈၼၼ်ႉၸၢင်ႈဝႃႈ ႁႅင်းသူပ်းၶႃတႄႉတူႇလႃႇ ပေႃးပိူၼ်ႈၶႃဝႃႈ သင်ၶႃယႃႇႁၢၼ်း ဢၢႆႈႁူဝ်ၵိၼ်ဝႃႈ ဢၢႆႈၵိၼ်မဵၼ်ဝႃႈ ဢၢႆႈၸိူင်ႉၼႆ ဢၢႆႈၸိူင်ႉၼႃႇ လႆႈဝႃႈ ဢဝ်ပဵၼ်သူပ်းတူႇပႅတ်ႈလႃႇ ဢီႈၼၼ်ႉၼႃႇ ဢဝ်ပဵၼ်သူပ်းတူႇပႅတ်ႈ။ တီႈဢၼ်ၶႃႈလႆႈၵိၼ်လႆႈယမ်ႉ ဢၼ်လႃႇ မီးတႃႇၼႃႉသင် လႆႈလူႇလႆႈတၢၼ်းဝႆႉ ၽၢၼ်ၽၢၼ်ၵွတ်ႇၵွတ်ႇ ၶႃၽူဝ်မေးၼႆႉ ဝၢင်းလႆႈ ၶူဝ်းၵေႃႈႁိတ်းထဵင်ထဵင် ၵေႃႈလႆႈၽႃၶဵတ်းၵိၼ် ၶဝ်ႈသဵၼ်ႈၶဝ်ႈသွႆးပိူၼ်ႈ ဢၼ်ပိူၼ်ႈထွၵ်ႇပႅတ်ႈၸွမ်းၵၢတ်ႇ ဢၼ်ပိူၼ်ႈႁၢတ်ႇပႅတ်ႈၸွမ်းၵွႆး ၼမ်ႉၶဝ်ႈသွႆးၶဝ်ႈသဵၼ်ႈပိူၼ်ႈၵေႃႈ ပေႃးၶႃၵႂႃႇႁႃဢဝ်ၵိၼ်ၼႆဝႃႈ ၽီၵုၵ်ႉၽီလိၼ် ပႅတ်ႈမႃး ယၢႆႈမႃးဢဝ် ၶွင်ႁဝ်းၼႆႉ ႁဝ်းသႅင် ယၢႆႈမႃးၵိၼ် ၽီၵုၵ်ႉၽီလိၼ် ၼမ်ႉတၢပ်ႇတႄႉ ႁႂ်ႈလႆႈၵိၼ် ယူႇ ၵမ်းၼႆႉ တုၵ်ႉၶၼႃႇ ၽၢၼ်ၼႃႇ ၶၢၼ်ၸႂ်ၼႃႇ ၵႂႃႇမိူဝ်းယွၼ်းၵိၼ်လုၵ်ႈႁႃးလႃႈ ယုင်ႈလုၵ်ႈႁႃး ႁႃပၼ်ႁႃးလႃႈ ဝႃႈတေႁဵတ်းဢၼ်တီႈႁႃး တေဢုပ်ႇၵိၼ်တႄႉ ပဵၼ်လႆႈၵိၼ်ယဝ်ႉ။ ၶႃႈၽူဝ်မေးၵေႃႈ မႃးတီႈပိူၼ်ႈ ၽူဝ်ၵေႃႈယွၵ်ႇပၼ်ယၢပ်ႇ မႃးလၢတ်ႈပၼ်လုၵ်ႈၸၢႆးၶႃႈၼေႃႈ။ ဝႃႈၵႃႈၶမ်းၸၢႆးဢိူၺ်း သႅင်ႁၢႆးဢၢႆယင်းႁဵင်းၶိုၼ်ႈယႂ်ႇ မိူဝ်ႈလဵဝ်ၼႆႉ ပေႃႈၵေႃႈၶႂ်ႈ မႄႈၵေႃႈၶႂ်ႈၼႃႇ ဝႃႈဢေႇၽႂ်သုမ်းၸၢတ်ႈပၢၼ်ၵူၼ်း မိူဝ်ႈပဵၼ်ၵူၼ်းၵေႃႈ မီးတႃႇၼ မီးသီႇလ ၽႂ်ဝၢင်းၵႃႈ တၢႆပဵၼ်ၽီၵေႃႈ ၶဝ်ပဵၼ်ၽီယွၵ်ႇဢိၵ်ႇၽီသႂ်လုၵ်ႈ ဢမ်ႇလႆႈၵိၼ်သင်ယဝ်ႉလႃႇ ၶႃႈသုတ်းၵႂႃႇ ၵမ်းၼႆႉ ႁႃလွင်ႈဢသၢၵ်ႈပၼ်ႁႃတၢင်းၼႃႈ။ လုၵ်ႈဢိူၺ်း လုၵ်ႈဢိူၺ်း ႁႃတၢင်းၵိၼ်တၢင်းယမ်ႉ ပၼ်ပေႃႈပၼ်မႄႈၽွင်ႈ။ ၵူၼ်းပေႃးသွႆးပွင်ယွင်ႈဢဝ် လုၵ်ႈဢိူၺ်း လုၵ်ႈ။ ၽူၼ်မႃးၵေႃႈယမ်းႁူဝ် လႅတ်ႇမႃးၵေႃႈထွင်ႇၼႃႈ။ ၽူၼ်မႃးၵေႃႈယမ်းၼႃႈ ၽူၼ်မႃးၵေႃႈယမ်းၼႃႈ လႅတ်ႇမႃးၵေႃႈထွင်ႇႁူဝ်။ မိူဝ်ႈလဵဝ်ၼႆႉ ႁၢင်ႈမီးတီႈယူႇဢီး လုၵ်ႈဢိူၺ်း ၽၢၼ်ၼႃႇၵွတ်ႇၼႃႇ ဢိုတ်းၵႂႃႇ လုၵ်ႈဢိူၺ်း။ မႃးမွၵ်ႇလုၵ်ႈၼေႃႈ။ မိူဝ်ႈလဵဝ်မႃးဝႃႈ ဢေႃႈ ပေႃႈၶႃႈမႄႈၶႃႈၼႆႉ ၵေႃႈယင်းႁူႉယူႇ မၼ်းမၵ်ႉၵူႈၼႃႇ တေၶႂ်ႈၵိၼ်ၵူႈၵႃႈ ပေႃးပဵၼ်ၼႆတႄႉ ၵွပ်ႈပိူဝ်ႈတၢႆၵွၼ်ႇလႆႈႁၢင်ႈလူး တီႈပိူၼ်ႈ မၼ်းဝႃႈ ပႃးၽၼ်းၶိုၼ်းၼႃႇ။ ၽၼ်းၽိုၼ်းလႆႈမႃးႁၢပ်ႇ မႃးၶၢႆတၢတ်ႇၼႂ်းၵၢတ်ႇ ပေႃးဝႃႈၵၢတ်ႇၼႆႉၵေႃႈ သိုဝ်ႉပူႇမူတ်း သိုဝ်ႉယႃႈယၢင်ႈသေ သိုဝ်ႉသၢႆးၸေး သိုဝ်ႉထိုၼ်ၶၢဝ် သွင်ၵူၺ်လူင် ပႆပူႇမၢၵ်ႇမူႇသၢႆးၸေး ယႃႈယၢင်ႈသေ ပႃးပႃးၵႂႃႇၼႂ်းပႃႇႁဵဝ်ႈ ႁၼ်ပၼ်ဢူႈၶဝ်ၵူၺ် မႄႈၶဝ်ၵူၺ် ယႃႈယၢင်ႈသေ သၢႆးၸေး မႅင်ႇၽၢႆႇၶိုၵ်ႉၶိုၵ်ႉၶိုၵ်ႉ ၵႃႈၶိုၵ်ႉၶႂ်ႈႁူဝ်မၼ်းၵေႃႈ မႆႈၶူမ်မီးၽၢတ်ႇမီး ပၼ်ယဝ်ႉ မိူဝ်ႈဝႃႈ ၽိူဝ်ႇမိူဝ်ႈၵေႃႈ ထၢင်ႇၵၼ်လႆႈၵိၼ် တီႈပႃႇႁဵဝ်ႈယူႇ ၸၢင်ႈဢွၼ်ယူႇဢွၼ်တၢင်း တၢင်းၵိၼ်ႁဝ်း သမ်ႉမႃး ၶိုၼ်းၶိုၼ်းလႆႈၵိၼ် သမ်ႉမႃး ႁဝ်းပဵၼ်ၵႄႇပဵၼ်ၵႃႈ ႁဝ်းပဵၼ် ယူႇၵၼ်ၼႂ်းတၢင်း ၶိုၼ်းၶိုၼ်းလႆႈၺႃး ၽီမႃးမၢင်ပဵၼ်မူတ်းယဝ်ႉ ထၢင်ႇလႆႈၵိၼ်ၼႃႇ ငဝ် တီႈပိူၼ်ႈ လၢႆလၢႆၶိုၼ်း ၶိုၼ်းမႃးမွၵ်ႇထႅင်ႈဝႃႈ ၸၢႆးဢိူၺ်း ၸၢႆး ၵမ်းၼႆႉ ၽၢၼ်ႇၽၢၼ်ႇထၢၼ်ႈၵေႃႈ ဝၢႆးဢိုပ်းၼႃႇ တီႈဝႃႈ ၵႂႃႇပၼ်ဢူးမၢၵ်ႇမူႇသႃႇၸေးၵေႃႈ ၽီယူႇသၢင်ႈၼႂ်းပႃႇ ၵိၼ်ပႅတ်ႈသွင်ႁႃႈႁိုဝ် တွၼ်းၼႆႉယဝ်ႉ။ ဝႃႈၵႃႈ လုၵ်ႈၶွတ်ႇႁၵ်းၵေႃႇမုင်ႈ ၵေႃႇမႃႇယၢမ်း လုၵ်ႈၶွတ်ႇႁၵ်းၵေႃႇမုင်ႈ ဢဝ်လၢႆဢထႃႇၶမ်းၸၢႆးဢိူၺ်း ႁႃပၼ်တၢင်းၵိၼ်သွင်ႁႃႈ ၵႅၼ်ႇဝၼ်းငၢႆႈလႆႈၵိၼ်လႆႈယဝ်ႉလႃႈ လုၵ်ႈၼေႃႈ။ မိူင်းလႅင်းမႃး ၵေႃႈပၼ်မၢၵ်ႇမူႇသႃႇၸေး သမ်ႉမႃးပီႈပႃႇယူႇၸဵမ်ၵိၼ်သေ သမ်ႉမႃးထၢင်ႇလႆႈၵိၼ်ၼႆႉ ၵေႃႈၼႆၵေႃႈ ၶႃမၢၵ်ႇၼႃႇၼႆႉ မၼ်းၶႂ်ႈယူႇႁိူၼ်းၼႆႉ လၵ်ႉၵိၼ်ၶဝ်ႈသဵၼ်ႈ ၶဝ်လႆႈၵႂႃႇသိုဝ်ႉၶဝ်ႈသဵၼ်ႈမၼ်းၶႃႈ ၵႂႃႇၽၼ်းလႆႈမႃး ၶုၼ်ႁၢၵ်ႇမႃးၶၢႆတၢၵ်ႇ မႃးၵၢတ်ႇ မႃးၶၢႆ ဢဝ်ပၼ်ႇၶဝ်ႈသဵၼ်ႈ တင်းၼမ်ႉၽၵ်းၼႆႉ တင်းၶဝ်ႈသဵၼ်ႈ ဢဝ်ၵႂႃႇႁၢပ်ႇယွင်ႈ ဢဝ်ပၼ်ႇ ၼႆႉ ဢဝ်ၶိုၼ်းၼႆႉ ၼမ်ႉၽၵ်း ပေႃးၶိုၼ်းၼႆႉ ဢၼ်ၼႆႉ ၶဝ်ႈသဵၼ်ႈဢဝ် ပေႃးပေႉပေႉလႄႈ ၽွၵ်ႇဝႆႉပၼ်မႃး ပေႃးမႃး မႃးလႄႈ ပေႃးမႃး ၽီပႃႇယူႇဢၼ်ၵဝ်ႇၼၼ်ႉမႃး ဢႃႈ မၼ်းၸူၺ်ႈၶဝ်ၵိၼ် ၽိုၵ်းလႆႈၵိၼ် သမ်ႉဝႃႈတႄႉ မႃးတၢၵ်ႇၵႅပ်ႈမူတ်း ယူႇၵၼ် ႁိုင်ၵေႃႈႁိုင်မႃး ၽူၼ်ၵေႃႈမႃးၼႃႇယူႇၼေႃႈ ၽူၼ်မႃးၼႃႇဝႃႈ ၵမ်းၼႆႉ မႃးဝႃႈလုၵ်ႈၵေႃႈလုၵ်ႈ လုၵ်ႈဢိူၺ်း လုၵ်ႈ မိူဝ်ႈၽုၵ်ႈဢိၵ်ႇဝၼ်း လုၵ်ႈၸၢႆးၵဝ်ႁႃပၼ်သုမ်ႉ တွင်သုမ်ႉၶႃး ၵႅၼ်ႇၵပ်းတိုဝ်း မႄႈပေႃးလႆႈသေႃးႁူဝ် ဝႃႈ ပေႃႈသူၵေႃႈၶၢၼ်ၸႂ် မႄႈၵေႃႈ မႄႈၵေႃႈၶၢၼ်ၶေႃးမဝ်သႃႇ မိူဝ်ႈၽုၵ်ႈမိူဝ်ႈ ႁဵတ်းဢၼ်ၸၢင်ႈၸၢင်ႈၸႃႇၽူၼ်ယၢမ်း ဝႃႈၵႃႈလုၵ်ႈၵေႃႈႁတ်းယႃမႃးၶမ်းၸႂ် ႁႂ်ႈလုၵ်ႈၵေႃႈႁဵတ်းပၼ်သုမ်ႉမႆႉသုမ်ႉၶႃး ၵႅၼ်ႇဝႆႉငၢႆႈ ပေႃႈမႄႈပေႃးလႆႈယူႇပိုၼ်းၼိုင်ႈ မိူဝ်ႈလႅင်းမႃး မၼ်းၵေႃႈၸႂ် တႃႇပၢတ်ႇၶႃး ပၢတ်ႇၶႃးၶဝ်ၼႆႉ မႃးၽႆးဢၼ်လႂ် ႁႃႁူၵ်းတႅပ်း ႁဵတ်းသုၼ်ႇယႅပ်ႉ မိူဝ်ႈပႃႇႁဵဝ်ႈ ႁဵတ်းယႅပ်ႉပၼ်ၶၢႆဢႃႈ ဢဝ်ပၼ်ၶၢႆ မၼ်းဢဝ်မိူဝ်ႈၽီၶိုၼ်းမႃး ၶိူဝ်းၶဝ်ယူႇ သမ်ႉမႃးထႅင်ႈ ၶိူဝ်းလႆႈယူႇ သမ်ႉတီႈတူၵ်းၶိုၼ်းၶၢႆလႄႈ ၽီၶိုၼ်းလႆႈယူႇၵႄႈလႄႈ ၵမ်းၼႆႉၼႃႇ ပေႃးမီးတႃႇၼ မီးသီႇလၼႆ မီးၵၢၼ်လီၵၢၼ်မျၢတ်ႈ လူႇတၢၼ်းၼႆ မၼ်းပဵၼ်ၼၼ်ၼႃႇ မၼ်းပဵၼ်ၼၼ်ၼႃႇၼေႃႈ။ ႁဵတ်းသင်ပၼ်ၵေႃႈ ဢမ်ႇလႆႈၸၢင်ႈ လႆႈၶၢမ်ႇလၢႆလၢႆဝႆႉ လႆႈၶၢမ်ႇလၢႆလၢႆဝႆႉ တေႃႇတၢႆယင်းလႆႈၶၢမ်ႇမႃးပႅတ်ႈယဝ်ႉ ထူပ်းလီၼေႃႈ သမ်ႇပုၵ်ႉၵေႇရေႇ မေႃသဵင်ႈ မေႃထွမ်ႇ တုၵ်ႉၶသင်ႇၶယၢၼ်ႇ မေႃဝႃႈမေႃသူၼေႃႈ မိူဝ်ႈႁဝ်းဝႃႈ ၶႂ်ႈပိူၼ်ႈၶူဝ်လႄႈ ႁဝ်းဝႃႈ ပၼ်ၼႃႇႁဝ်းလႆႈၶၢမ်ႇ ၶႂ်ႈပၼ်ၼႃႇႁဝ်းလႆႈၶၢမ်ႇ တွင်းဝႃႈ ၵႂၢမ်းၼႆႉ ပေႃးႁဝ်းမေႃလၢတ်ႈ မၼ်းမျၢတ်ႈတႄႉၵႄႈ ပေႃးမေႃလၢတ်ႈ မျၢတ်ႈ သူမႃးလၢမ်းၵွၼ်ႇၼေႃႈ။ ယူႇၵၼ်ၼႆႉ ပေႃးမၼ်းၵႂႃႇႁႃဝူဝ်းၵႂၢႆးမႃးမတ်ႉ ဢူႈမႄႈသင်ႁႄႉ ၵႃႈၵၢင်ၶမ်ႈႁၢင်ႈ ၵႃႈပဵၼ်ၶႂ်ႈၶျွၵ်ႈဢႃႈ မၼ်းၵႃႈမီးလုမ်းလုမ်းလႂ်ၵေႃႈ ဢမ်ႇႁူႉ။ မိူဝ်ႈလႅင်းမႃး ဢမ်ႇႁၼ်ယူႇ ပေႃးမိူဝ်ႈၵၢင်ၶမ်ႈမႃးမတ်ႉ ဢမ်ႇႁၼ်။ ဢေႃႈ ပေႃးၼႆ ပေႃးမႄႈၶႂ်ႈပၼ်မတ်ႉ ၵူႈၵဝ်ႇၶၢႆၵိၼ်ၵႂႃႇ ဝႃႈၼႆ။ ယဝ်ႉ ထိုင်မႃးလိူၼ် သမ်ႉပဵၼ်လိူၼ် 12 လိူၼ် 12 လွင်ႈၼၼ်ႉၼႆႉ ၵမ်းၼႆႉ ၶဝ်ႈၼႃးပိူၼ်ႈၵေႃႈ လီၵႂႃႇယဝ်ႉဢႃႈ သမ်ႉပိူၼ်ႈလိူင်မူတ်းယဝ်ႉ။ ဝူဝ်းမၼ်းၵႂၢႆးမၼ်းၵေႃႈ တႃႇၼႃးပိူၼ်ႈဝႆႉ 12 တူဝ် ပႆဝႃႈ ၼႃးတူင်ႇဢွၼ်ႇၼႆႉတႄႉ ၵႂႃႇႁဵဝ်ႈ ၵမ်းၼႆႉ ၸဝ်ႈၼႃးမတ်ႉဝႆႉဢေႃႈ။ ၶိုၼ်းၼၼ်ႉၼႃႇ ၵဝ်ဢူႈမႄႈမႃးယွၼ်းၵိၼ်ထႅင်ႈဝႃႈ ၸၢႆးဢိူၺ် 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 လုၵ်ႈဢိူၺ် လုၵ်ႈ မႄႈၵေႃႈ လႆႈယူႇသုမ်ႉၶႃႈ ဢူႈသူၶႅၼ်းၼႃႇယဝ်ႉ လႆႈယူႇသုမ်ႉႁင် မိူဝ်ႈလဵဝ်ၼႆႉ ႁႃၵေႃႈဢိုပ်းၼႃႇ ဢိုပ်းၼႃႇလုၵ်ႈဢိူၺ်း။ မိူဝ်ႈလဵဝ်ၼႆႉ ႁႃပၼ်ႁၢႆးၼိုင်ႈ သုမ်ႉၶႃႈၵေႃႈ ႁႃလႆႈယူႇ ၽီပႃႇႁဵဝ်ႈၽဵဝ်ႈ တီႈလဵဝ်။ မိူဝ်ႈလဵဝ်မႃး မၼ်းၵေႃႈ တိုၵ်ႉတဵမ်ၸဝ်ႈ ၵေႃႈ ပိူၼ်ႈမႃးမွၵ်ႇဝႃႈ ဢၢႆႈၼႆႉ ဢေႃႈ ဝူဝ်းမၼ်းၵႂၢႆးမၼ်းမီးမႃးမၢၵ်ႈ ဢေႃႈ ၶႃႈႁၢမ်ႈႁၼ်ဢေႃႈ ၽဝ်ၵႂႃႇ တီႈႁိုဝ်ၶႃႈ ပဵၼ်ႁိုဝ်ၶႃႈ ၽဝ်ၵႂႃႇ ၶႃႈလႄႈၶႃႈ ၽဝ်ၵႂႃႇၶႃႈ ႁႂ်ႈဢဝ်ၼႃႈ မိူဝ်ႈႁႂ်ႈၵၼ်ၼႃႈ ၵွႆမူတ်း မိူဝ်ႈလဵဝ်ၼႆႉ ႁဝ်းလႆႈမႃးယွၼ်းၵႃႈ မႃး ႁဝ်းမႃးဝႆႉ ၵႂႃႇလႄႈ ၵႂႃႇတူၺ်းလႄႈ လူႇလႄႈ ၵႂႃႇတူၺ်း ၵႂႃႇႁူႉ ၵႂႃႇတူၺ်းလႄႈ ဢေႃႈ ၼေႃႈ ၶမ်ႈဝႃးမႃးယွၼ်းၵိၼ် မိူဝ်ႈၼႆႉ ဝူဝ်းၵႂၢႆးၵႂႃႇဢဝ်ၼႃးပိူၼ်ႈ ဢႃးလူဝ်း ၸၢင်ႈယူႇၼေႃႈ ၵေႃႈမႃးတူၺ်းဢဝ် ဢၼ်ၼႃးပိူၼ်ႈလဵဝ်ၼၼ်ႉ ၼႂ်းတူဝ်မၼ်းၵွႆႈမူတ်း။ ဢေႃႈ ၼႆႉ သူၸဝ်ႈယွၼ်းၵႃႈၶႃႈလႃႇၼႆႉ။ ဢၢႆႈႁူဝ်တၢင်ႁၢင်ၶႂၢႆးၼၼ်ႉၼႃႇ ႁႃႉ ႁွႆးတေမႃးယဵပ်ႇၵူၼ်းလၢႆးၼႆႉ ႁွႆးသီႇပေႇၼၼ်ႉၼႃႇ မၼ်းတေလႆႈၶီႇသဵင်ႈသဵင်ႈ။ ဢေႃႈ ၸႂ်ႈယူႇၶႃႈ။ သင်ဝႃႈၵဝ်ၶႃႈဢမ်ႇၶီႇလႆႈယူႇၶႃႈလႃႇ ဢဝ်ဝူဝ်းၵႂၢႆးမႃးၼႆႉ။ ဢေႃႈ ဝႃႈၼၼ်ၼႆ ဢဝ်ၶႃႈလႃႇ ဢဝ်ၶႃႈလႃႇ။ ႁူဝ်မၼ်းၵိၼ်ၼၼ်ႉ ၼိုင်ႈတၢင်ႁၢင်ၼိုင်ႈၶၢႆး ဢၼ်ၼၼ်ႉ တေၶႃႈၵေႃႈ တေၸဵမ်ၸႃးလႆႈယူႇ။ ႁႃႉ ႁွႆးတိၼ်ၵူၼ်းလၢႆး သေၼႆႉ ႁွႆးသီႇပေႇ သီႇပေႇ မၼ်းၸဝ်ႈသင်ပၼ်သူၸဝ်ႈဢႃႈ။ ဢဝ်ၶႃႈလႃႈ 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 ဢဝ်တင်းသိုၵ်းသွင်တူဝ်ၶႃႈလႃႈ။ ၸႂ်ႈယူႇၶႃႈ ၵဝ်ၶႃႈ ထိုင်လႆႈတႄႉ ၵိၼ်ၵူႈမဵဝ်းၵေႃႈဝႃႈ ၵဝ်ၶႃႈႁႃမႃးလႄႈ ပၼ်ၼၼ်ႉၼႆႉၵေႃႈ မၼ်းဝႃႈ ၵေႃႈပဵၼ်ၼႆတႄႉ သွၵ်ႈမႃး ပႆႁိူၼ်းဢဝ်ၶမ်းမႃး ဢူႈမႄႈမႃးယွၼ်းၵိၼ်ဝႃႈ။ မိူဝ်ႈလဵဝ်မႃး ဢဝ်မႃးတူၺ်းၵႂၢႆးဝႃႈ ၶဝ်ႈၼႃးပိူၼ်ႈဝႃႈ။ ဢူၺ်း ၼၼ်ႉတႄႉ မၼ်းလႆႈသႄႉ ပၢႆႈတႄႉလဵဝ် မၼ်းၸင်ႇၵေႃႇၽႃႉလႄႈ ၵေႃႈမၼ်းယင်းၼႆ ပၼ်မႃး မၼ်းၵေႃႈ ဢဝ်တၢင်းၽႃႉတၢင်းပႅင်းမႃး မႃး မႃးတူၺ်း ပူႇၵၢင်ႉၶဝ်ၼေႃႈ။ ဢေႃႈ ပေႃႈလုင်းၵၢင်ႉႁဝ်းၶႃႈ ပေႃႈလုင်းၵၢင်ႉႁဝ်းၶႃႈ။ ယၢင်ႇၼႆ မိူဝ်ႈလဵဝ်ၼႆႉ ၶဝ်ယွၼ်းပၢႆႈၶႃႈဢေႃႈ၊ ၶဝ်ယွၼ်းပၢႆႈဢေႃႈ။ ၶႃႈတေ ႁိူၼ်းယေးၵဝ်ၶႃႈၼၼ်ႉ ပေႃႈလုင်းၵၢင်ႉႁဝ်းၶဝ် မိူဝ်းဢဝ်ၶႃႈလႃႈၼႃႈ၊ ၶႂ်ႈလႆႈသဝ်ၵေႃႈ မိူဝ်းထွၼ်၊ ၶႂ်ႈလႆႈၵွၼ်ၵေႃႈ မိူဝ်းၸၵ်းၶႃႈလႃႈၼႃႈ။ ၶႂ်ႈလႆႈၽႃၵေႃႈ မိူဝ်းလၢၵ်ႈ၊ ၶႂ်ႈလႆႈၽႃၵေႃႈ မိူဝ်းဢဝ် ဢဝ်တီႈၶႃႈလႃႈ။ ၵဝ်ၶႃႈတႄႉ ဢမ်ႇယူႇဢမ်ႇသဝ်းၶႃႈယဝ်ႉ။ ႁိူၼ်းႁဝ်းၼၼ်ႉၼၼ်ႉ ၵဝ်ၶႃႈလူႇပူႇလူင် ပေႃႈလူင်ၵၢင်ႉၶဝ် ပေႃႈၵၢင်ႉႁဝ်းၶဝ် မိူဝ်းဢဝ်ၽၵ်းၵေႃႇၵွၼ်ႇ ဢွၼ်ၵၼ်မိူဝ်းဢဝ်သဝ်ၵေႃႇၵွၼ်ႇ ၶႃႈဢၼ်ယွၵ်းဝႆႉ ပႅတ်ႈၵေႃႈပႅတ်ႈ ပႅတ်ႈၵေႃႈ ဢဝ်ႁႅင်းႁဵတ်းၶႃႈလႃႈ။ ဢဝ်ၶႃႈလူႇသဵင်ႈသဵင်ႈ ဢဝ်သၽႆးၸူင်ၼဵင်ႈဢဝ်လီၶႃႈဢေႃႈ။ မိူဝ်ႈလဵဝ်ၼႆႉ ၵဝ်ၶႃႈၵႂႃႇၶႃႈယဝ်ႉ။ ဢၼ်ၼၼ်ႉ ၶဝ်လိပ်းႁေႃႈမႂ်းႁိုဝ်။ ဢေႃႈ လိပ်းႁေႃႈၵေႃႈ ဢဝ်ယွၼ်းၵိၼ်ၼႆႉ ယွၼ်းၵိၼ် ပၼ်ၵိၼ် သမ်ႉဢမ်ႇလႆႈၵိၼ်ၼႆႉ ဢဝ်ၶႃႈယူႇလႆႈ။ လိူဝ်သေၼၼ်ႉ ၵႃႈဝူဝ်းဝႆႉ ၶဝ်ႈၼႃး ပေႃးဢဝ်ၶႃႈပၼ်ပိူၼ်ႈမူတ်းယဝ်ႉၶႃႈ မူတ်းသဵင်ႈယဝ်ႉၶႃႈ ဢဝ်ၶႃႈၵႂႃႇၶႃႈ ပေႃးလူင်းၵႃႈဢိူၺ်း။ ဢလူဝ်း ဢၢႆႈၼႆႉ ပၼ်ၵႂႃႇမိူဝ်ႈဝၼ်းၼၼ်ႉ ၼေႃႈ ၸႂ်ႈ မၼ်းၵေႃႈၵႂႃႇႁႂ်ႈ ၵႂႃႇႁႂ်ႈလႄႈဝႃႈ ဢၢႆႈၼၼ်ႉ မၼ်းၵေႃႈၵၢင်ႈဢဝ်ၸႂ်ၼႃႇ မၼ်းသွၵ်ႈၵူၼ်း ၵူၼ်းဢီႈမၼ်းၼႆႉ ၶႂ်ႈလႆႈၵေႃႈဢဝ် ၶႂ်ႈလႆႈၵေႃႈၽႂ်ၶဝ်ၼႆဝႃႈ ယဝ်ႉ ႁိူၼ်းမၼ်းၼႆႉ ယဝ်ႉၼႆ ၵႂႃႇ ၵႂႃႇ ၶမ်ႈမႃးၼႆႉ ၶဝ်မႃးႁၼ်ႁိူၼ်းလၢႆၵေႃႈ ဢူဝ်ႈ ဢၼ်ၼႆႉၵႃႈလႂ် ႁိူၼ်းၵေႃႈယႃႉပႆႇလႄႈ ၼေႃႈ မၼ်းဢီႈမၼ်းလႄႈ ပႆႇႁၼ်ၼေႃႈ ၵႂႃႇ ၵေႃႈလႆႈၵႂႃႇ ၵႂႃႇတၢင်းပႆလၢႆယၢၼ် သီမိူင်းလူင် ၸဵင်းၵႃး ၵျေႃႇၶမ်း မိူင်းၸဝ်ႈၸေႇၵေႃႇ လမ်ႇမႃႇဝတီႇ ပူၼ်ႉၸဵင် ပိုၼ်ႉၸေႇၵၢင်ႇ မိူင်းၵျေႃႇ မၼ်းၵေႃႈယၢၼ်ဝူၺ်း ၸွင်ႇဢၼ်လတ်းၵႂႃႇၽႅဝ်သေ ထႃႇၼပဵၼ်ၸေႇၵၢင်ႇ သၵ်ႉၵရႃႇႁေႃၼေႃႇၼၼ်ႉၽဵဝ်ႈ မိူင်းဢၼ်ၵူၼ်းၵိုၼ်းၵႅၼ်ႇၵွႆမီးသတ်းသိူဝ်ႈ မိူဝ်ႈလူး မိူဝ်ႈၽႅဝ်မိူင်းသၵ်ႉၵရႃႇဢၼ်ၼႆႉ ပေႃးၽႅဝ်မိူင်းသၵ်ႉၵရႃႇ မၼ်းဢဝ်ဝၼ်းမိူဝ်ႈၽႅဝ်ဝၢၼ်ႈတၢင်းႁေႃ မိူဝ်ႈပွင်ႇမိူဝ်ႈပူႇၵၢင်ႉၶဝ် မၼ်းဢဝ်ထၢမ်လူးၼေႃႈ။ ဢေႃႈ ဝၼ်းပူႇၵၢင်ႉလင်ၶႃႈ ၼမ်ႉဝၢၼ်သူၸဝ်ႈဢေႃႈ။ ႁႃႉ မႃးလၢႆၵေႃႉလႃႇဢၢႆႈ၊ မႃးတင်းႁိူၼ်းတင်းယေး မႃးတင်းမေးတင်းပေႃႈတင်းမႄႈႁႃႉ။ ဢေႃႈ မေးၵေႃႈၶႃႈမီး ပေႃႈၵေႃႈၶႃႈမီး မႄႈၵေႃႈၶႃႈမီး မႃးတူဝ်လဵဝ်ၶိင်းၵွႆးဢေႃႈ။ မႂ်းယႂ်ႇလႄႈ မႂ်းမႃးလႃႇ။ ဢေႃႈ ၶဝ်လႆႈဢုတၢႆမႄႈတၢႆယဝ်ႉလႄႈ သမ်ႉၵႆႉမိူဝ်းယွၼ်းၵိၼ်ၶႃႈ။ ၶႃႈလဵင်ႉၵၼ်ၵေႃႈ ဢမ်ႇတၼ်းလႆႈၽီပႆႇယူႇမိူင်းႁဝ်းၶဝ်ၵဝ်ႇၼႃႇလႄႈ ပေႃႈမႄႈၶႃႈယူႇလူႇ ဢိုပ်းဢုပ်းဢိုပ်းလႄႈ သမ်ႉၵႆႉမႃးယွၼ်းလႄႈ ၶႂ်ႈလၵ်ႉပၢႆႈမႃးၶႃႈဢေႃႈ။ ဢေႃႈ ၸႃႉပဵၼ်ၼၼ်ဢၢႆႈ ယူႇမႃးပဵၼ်ၵူၼ်းတိၼ်ပဵၼ်ၶႅၼ်တိၼ်ယွၼ်ႇလႄႈ ယူႇမိူဝ်ႈၸၢင်ႈလၵ်ႉလႄႈ ပိူၼ်ႈလိုမ်းမႃးဢမ်ႇၸႂ်ႈႁႃႉ။ ဢေႃႈ ဢၼ်ၸႂ်ႈတႄႉ ဢမ်ႇၸႂ်ႈ ဢၼ်ဢမ်ႇၸႂ်ႈ ဢမ်ႇၸႂ်ႈဢၼ်ၸၢင်ႈလၵ်ႉၶႃႈ။ တိၼ်တႄႉယွၼ်ႇ တိၼ်တႄႉပႅၼ် ၶႅၼ်ၵေႃႈယွၼ်ႇလႆႈဢေႃႈ။ ၵိၼ်ပႅၼ်ၼၼ်ႉ မၼ်းၸႂ်ႈၵိၼ်တဝ်ႇၶႃႈလူးၼေႃႈ။ ၸႂ်ႈၶႃႈလႃႈ ပေႃႈလူင်တၢင်းႁဝ်းၶႃႈ မိူဝ်းၵေႃႈယွၼ်ႇ ၵေႃႈလႆႈ ပူၵ်းၵေႃႈလႆႈ ဢေႃႈ ပႆၶၢမ်ႇၸၢင်ႈလၵ်ႉဝႆႉဢေႃႈ။ ၸႂ်ႈ ၸႂ်ႈ မိူဝ်ႈဝႃးတႄႉ ၸႂ်ႈဢႃႈ။ ၸႂ်ႈၼႃႇ ၵိၼ်ပႅၼ်ၶႅၼ်ယွၼ်ႇ ဝၢၼ်ႇၸၢၵ်ႈၵႃႈ မႃးၼႆႉ မေႃလၵ်ႉမေႃလိူဝ် ၸႂ်ႈၵေႃႈလိူဝ်ယူႇၼႃႇ။ ယူႇတၢင်းႁွင်ႇဝၢၼ်ႈႁဝ်းၼႆႉဢၢႆႈ ဝၢၼ်ႈႁဝ်းတႄႉတႄႉ ယႂ်ႇၵူႈမႃးၶဝ်ႈ ၼႆၼႃႇ မၼ်းဢဝ်ယႂ်ႇယူႇၼွၵ်ႈဝၢၼ်ႈႁဝ်းၼေႃႈ။ ႁဵတ်းသုပ်းဢဝ်ပွၵ်ႈၵႅပ်ႈ သုပ်းဢဝ်သုပ်းယႅပ်ႈလႄႈ ယူႇၼၼ်ႉၼႃႇ။ ယဝ်ႉ ၵမ်းၼႆႉ ၶိုၼ်းၶႆႈၼႂ်းမိူင်းသၵ်ႉၵရႃႇၼႆႉ ပိူၼ်ႈလူႇပိူၼ်ႈတၢၼ်းၼႃႇ။ တူႇတူႇၽႃႉသင်ႇၶႃႇၼႆႉ တီႈဢႃႇလူဝ်ႇလူဝ်ႇလူဝ်ႇ ဢူဝ်ႈ ၸႃႉၼႃႇႁေး ပိူၼ်ႈလူႇၵေႃႈပဵၼ်ပွႆးဢူဝ်ႈ သီႇသီႇဢႃႈ။ ၵမ်းၼႆႉ ဢလိူၵ်ႈဢလႄႇ ၼၢင်းႁေႃၶမ်းၼၼ်ႉ သမ်ႉၸပ်းတွင်ႉပႃးတူဝ်ဢႃႈ။ ၸပ်းတွင်ႉပႃးတူဝ်ယဝ်ႉၼႆၵေႃႈ ဝၢႆးၼၼ်ႉ ႁိုင်ၼႃႇ ၵူၼ်းမၢၼ်ႈဝႃႈ မဵဝ်းၸၢင်ႈၵိူတ်ႇႁိုဝ် ပိူၼ်ႈၵိူတ်ႇမႃးပဵၼ်လုၵ်ႈယိင်းဝႃႈ ၵမ်းၼႆႉ ဢႃႈ ႁၢင်ႈလီၼႃႇ။ ပေႃႈမႄႈၶဝ် တၢင်ႇၵၼ်ဝႃႈ ၼၢင်းတုမ်ႇတႃႉ ၵုင်ႇမႃႇလီ ၼႆဝႃႈ။ ယႂ်ႇမႃး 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 လဵဝ်လူး။ ယႂ်ႇမႃး ၵူႈဝၼ်းၼႃႇ တၢင်ႇၸိုဝ်ႈပၼ်သေၵေႃႈ ယႂ်ႇဝႃႈ ၼၢင်းတုမ်ႇတႃႉ ၵုင်ႇမႃႇလီ ဢီႈသင် လုၵ်ႈယိင်းၸဝ်ႈလႄႈလူး။ ယႂ်ႇယႂ်ႇ ယႂ်ႇၵေႃႈ ပေႃးထဝ်ႈလူး မၼ်းၼၼ်ႉ မၼ်းသူႈၼႃႇ ယႂ်ႇမႃး ယႂ်ႇ လႃႈ ၼေႃႈ ပွင်သုင်မႃးၵေႃႈ လဝ်းယၢဝ်းမႃးဢိတ်း၊ ပွင်သုင်ထႅင်ႈၵေႃႈ လဝ်းယၢဝ်းထႅင်ႈဢိတ်း၊ ပွင်သုင်ၵေႃႈ လဝ်းယၢဝ်းထႅင်ႈဢိတ်း။ ႁၢင်ႈၵေႃႈႁၢင်ႈလီ၊ ပီးၵေႃႈပီးတႄႉ၊ ယွမ်းၵေႃႈယွမ်းတႄႉ၊ တူဝ်သမ်ႉႁွမ် ဝႃႈႁွမ်ဝႃႈ၊ ႁွမ်တႄႉႁွမ်ဝႃႈ ႁွမ်ၼႃႈႁွမ်တူဝ် ႁွမ်ႁူဝ်ႁွမ်တိၼ်။ ႁွမ်ပေႃးလီႁၵ်ႉလီပႅင်းဝႆႉၵမ်းလဵဝ် တူဝ်ၸႅင်ႈယႂ်ႇလႄႈ ၼၼ်ႉပၢင်ႇပၢင်ႇႁႂ်ႈ တၢၼ်ႇသႂ်သႂ်ၼေႃႈ ၶႃႈႁၼ်လႅၼ်ႈႁၵ်ႉမီးဝႃႈ ႁူဝ်တေႃႇတိၼ်ၼႆႉတႄႉ တိုၼ်းႁွမ်မူတ်း ထႅဝ်ၵူႈတၵ်းၵူႈတီႈ ႁွမ်ထႅဝ်ၶီႈထႅဝ်ယဵဝ်ႈပုၼ်ႉ ဢႃႈ ဢူၺ်း ယႃႇၼႃႇ ဢႃႈ လူဝ်ႇ ၵမ်းၼႆႉ ႁူဝ်တေႃႇတိၼ်ၼႆႉ ႁွမ်ၼႃႇ ၼေႃႈ ႁွမ်ၼႃႇ ၶီႈလႄႈယဵဝ်ႈၼႆႉ ယၢင်ႇလၢၼ်ႇမႃးႁွမ် ယဵဝ်ႈမၼ်းၼမ်ၵႂႃႇၶိုင်ႈ ၶိုင်ႈၵႂႃႇႁွမ်ဢႃႈ ၶီႈမၼ်းၼႃႇ ယၢင်ႇလႃႇႁွမ် သူႇၸီႇ သမ်ႉမၼ်းၼႆဝႃႈ ဢႃႈ လူဝ်ႇ ႁွမ်မူတ်းယူႇၼႆႉ ဢႃႈ လူဝ်ႇ ယူႇ ဢႃႇသၢၵ်ႈမၼ်းယႂ်ႇမႃး ယႂ်ႇမႃး 7 ပီ 8 ပီ 9 ပီ 10 ပီၼေႃႈ 11 12 ၼၢင်းၶွင်မႃးသွင် 13 14 ပဵၼ်သိူဝ်ပီႈသၢဝ်သႅဝ်းၼႃႇလူး 15 16 ၵူၺ်းပဵၼ် တၢင်းမၼ်းမၢၵ်ႇၸွၵ်းလႃႈ မၢၵ်ႇၸွၵ်းမၼ်းလဵဝ်တႄႉ ႁူၺ်ႇယႂ်ႇၼေႃႈ မၼ်းၼႆၼေႃႈ မၢၵ်ႇၸွၵ်းတိုၵ်ႉႁၢင်ႈလီၼႃႇ တိုၵ်ႉ ၸၢင်ႈတိုၵ်ႉလႅၵ်ႈၼႆဝႃႈ ဢႃႇသၢၵ်ႈ 17 ပဵၼ်သၢဝ်လီၼႃႇယဝ်ႉ တၢင်းၶဝ်မိူၼ်လၢဝ်ၽူင်းဝူဝ်း ၶေႃးၶဝ်သႅင်သၢဝ်ၸွႆးၼၢင်း မိူင်းၸုင်ႇၸၵ်းမလီ ဢႃႇသၢၵ်ႈၸွႆးႁွၼ်ႇတႅမ်ႇ 14 ပၢႆထႅင်ႈ 3 ပီ ပီမိူင်း ၼႆႉ 14 ပၢႆ 3 ပီဝႃႈ တိုၵ်ႉႁၢင်ႈလီဢႃႈ ၸႂ်ႈႁႂ်ႈ ၼႆႉ ဝႆႉဢွၼ်ၸေး လွၼ်ႉၸေး ၼမ်လဵၼ်ႈလဵၼ်ႈ ႁၢင်ႈလီလိူဝ်တွၼ်း လွၼ်ႉမႃးတူၺ်း ပေႃးဝႃႈ ၵူၼ်းထဝ်ႈၵူၼ်းၼၼ်ႉ ၼုမ်ႇမႃးႁၼ် သမ်ႉပေႃးပေႇတႃႇၼွၼ်းပိူၼ်ႈသိုဝ်ႈ။ ၵူၼ်းထဝ်ႈလႆႈႁၼ် ပေႃးထၢၼ်ႇလိုမ်းလႄႈ ပေႃးထၢၼ်ႇလိုမ်းၵူႈလိုမ်းၼိုင်ႈ။ ႁၼ်လုၵ်ႈႁၢင်ႈလီၼႃႇ ၵူၼ်းမၵ်ႉၵူၼ်းမၵ်ႉမႄႈ ပေႃးပီႈလူင်ဝႃႈ ၵမ်းၼႆႉ ၵူၼ်းမႃးထၢမ်မႃးၵေႃႈလႆႈ သၢမ်မိူင်း သၢမ်မိူင်းဢွၵ်ႇမႃးထၢမ် ၼႂ်းၵႃႈသၢမ်မိူင်းၼၼ်ႉ သမ်ႉၸႂ်ႈပုတ်ႉထၽႃႇသႃႇမိူင်း မႃးထၢမ်ၼႆႉ မၢင်မိူင်းၵေႃႈ ၵႆႇတိုၵ်းၶီႈၼိပ်ႉသႃႇ ဢၵေႃးၽီၽီၽႃ မၢင်မိူင်းၵေႃႈ ဢၵေႃးၽီပေႃႈၽီမႄႈ မၢင်ႁိူၼ်းၼႆႉၵေႃႈ ဢၵေႃးၽီမႆႉၽီၸွၵ်း ၽီဝၼ်းဢွၵ်ႇ ၽီဝၼ်းတူၵ်း ၽီတၢင်းဢွၵ်ႇ ၽီပႃႈၸၢၼ်း ၽီတီႈယၢင်း ၽီတီႈၶူင်ႇၼႆ ဝူင်ႈၼႆႉလႄႈ ပႆႇၵူဝ်ၽီ ပႃး ၵူၼ်းၶဝ်တႄႉ ပဵၼ်ၵူၼ်းၵူဝ်ၽီလၢႆလၢႆ မိူဝ်ႈၵမ်းၼႆႉ ၵူၼ်းၼႆႉ ၵူၼ်းၼင်ႇၵၼ် ၽႃႇသႃႇဢမ်ႇမိူၼ်ၵၼ်။ ပေႃးတူၺ်းၼႃႈတူၺ်းတႃ တၢင်းတၢင်းၸႃ တၢင်းယုင်ႈ တၢင်းၵၢပ်ႇ တၢင်းပႆ တၢင်းဢၢႆ တၢင်းမေႃၼႆႉ ပဵၼ်ၵူၼ်းမူတ်း ဝႆႉၵႃႈဢၼ်ၵူၼ်းပႆႇမိူၼ်ၵၼ်။ မိူင်းသၵ်ႉၵရႃႉၼႆႉ သမ်ႉၵေႃႈၵႆႇမုၼ်ၸဝ်ႈ ၶဝ်ယႃႇႁၢၼ်းသင်ႇၶႃႇ ၵႂႃႇသူင်ႇသွမ်း ၵႂႃႇသူင်ႇသွမ်း ၵူၼ်းလႂ်ၵူၼ်းလႂ် ဝႆႉတႂ်ႈႁၵ်ႉသႃႇသၼႃႇၽြႃးၸဝ်ႈ သၽႃႇၼၼ်ႉလႃႈ။ ဝႆႉၵႃႈၸၢင်ႈၶဝ်မႃးၼႆႉ သမ်ႉႁၵ်ႉၶိုၼ်းႁၵ်ႉၽီ ယူႇလီမႃး ဢိင်ၵေႃႈလဵၼ်ႈတိၵ်းတိၵ်း မၼ်းမိူၼ်ၵၼ်။ မႃးထၢမ်ဢဝ်လႄႈ မႃးယႃႉႁဵတ်းလုၵ်ႈၶူၺ်လႄႈ ၼေႃႈ မႃးယွၼ်းဢဝ် ပႆႁႂ်ႈပဵၼ်လုၵ်ႈၶူၺ်ၼႆႉ မႃးၸၢႆႇမႃးၶုၼ်တၢင်ႇ ဢေႃႈ ႁဝ်းၶႃႈ မၢင်သႃႇသၢမ်မိူင်း ၶတ်းသၢင်ႈႁၢင်ႈပွင်ႁႂ်ႈလႆႈဢွၼ်ၵၼ်မႃး ပႃးၵၼ်တဝ်ႈ ၶွတ်ႇၼႂ်းမိူင်းၸဝ်ႈၶဝ် ႁႂ်ႈပဵၼ်မႂ်ႇၵဵၼ်ၶဵၼ်ၵူၼ်းမိူင်း ၵူၼ်းႁၵ်ႉပႅင်းၵၼ်ယၢင်ႇၵိၼ် လွင်ႈႁၵ်ႉလွင်ႈၵၢင်ႇဝႃႈၸေးၵိၼ် ၵေႃႈယွၼ်းလႆႈပဵၼ်လုၵ်ႈၶူၺ်ၶမ်း ပၼ်ဢဝ်ယႂ်ႇလႆႈၶမ်းၶႃႈၼေႃႈ တၢင်ႇဢဝ်ၼေႃႈ။ ယွၼ်းငိုၼ်းၵႃႈၵေႃႈ ႁဝ်းၶႃႈပၼ်လႆႈ၊ ယွၼ်းၶမ်းၵႃႈၵေႃႈ ႁဝ်းၶႃႈပၼ်လႆႈၶႃႈ ႁဝ်းၶႃႈၼႆႉ။ ယဝ်ႉ မၢင်သႃႇသၢမ်မိူင်းႁဝ်းၶဝ် ၵဝ်ၵေႃႈလဵင်ႉၵူၼ်းဝႆႉပၼ်ၵူၼ်း ၵေႃႈဝႆႉပၼ်ယၢမ်းမူၼ်းၸွမ်းလၢႆ ဝႆႉၵႃႈပၼ်ၼႆၵေႃႈ ၵဝ်ၶႃႈဝႃႈ ဢၼ်ငိုၼ်းၶမ်းၵေႃႈ သူၸဝ်ႈမီးၼမ်တႄႉတႄႉ ၵဝ်ၶႃႈၵေႃႈ ဢမ်ႇၶႂ်ႈလႆႈငိုၼ်းၶမ်းၼမ်ၵႃႈႁိုဝ်။ ဢၼ်ဝၢၼ်ႈမိူင်းၼႆႉၵေႃႈ ၵဝ်ဢုပ်ႉပိူင်ႇၵဝ်ၶႃႈ သႃႇၵရႃႉၼႆႉၵေႃႈ ပေႃးၵျႃႉၼႃႇယဝ်ႉ။ ၵူၺ်းၵႃႈ ၶမ်ၸႂ်ၶမ်ဢူၵ်းၵဝ်ၶႃႈၼႆႉ မီးၵႂၢမ်းသၢမ်ၶေႃႈ။ ၵႂၢမ်းသၢမ်ၶေႃႈၼႆႉ သမ်ႉၸိူဝ်ႉဝႃႈ သူၸဝ်ႈႁူႉတႄႉ တေလႆႈပဵၼ်လုၵ်ႈၶူၺ်ၶႃႈ။ သင်ဝႃႈ သူဢမ်ႇႁူႉ ယႃႇပေၼမူႉၶႅင်ႇ ယႃႇပေထုၵ်ႇႁႅင်းသုၵ်းၽၼ်းၵၼ်ၼႆၵမ်းၶႃႈ။ ၵဝ်ၶႂ်ႈထၢမ်သူၸဝ်ႈ သင်ဝႃႈ မၢင်သႃႇၶဝ် တေလႆႈၵႂၢမ်းထၢမ်ၶေႃႈၵေႃႈ ၵဝ်ၵေႃႈတေဢၢပ်ႈပၼ်လုၵ်ႈယိင်းၵဝ်ယဝ်ႉ။ ပႃးလႂ်ႁူႉဢွၼ်တၢင်းၼႆၵေႃႈ ၵဝ်တေပၼ်ပႃးၼၼ်ႉၼႃႇ။ ပေႃးႁူႉၼိုင်ႈၶေႃႈ တေပဵၼ်ဢမၢတ်ႈၵႂႃႇ၊ ပေႃးႁူႉသွင်ၶေႃႈ တေပဵၼ်ဢမၢတ်ႈလူင်၊ ပေႃးႁူႉတင်းသၢမ်ၶေႃႈ တေပဵၼ်လုၵ်ႈၶူၺ်ၵဝ်ယဝ်ႉ။ ဢေႃႈ ႁဝ်းၶႃႈယွၼ်းၵႄႈပၼ်ႁႃ မုၵ်ႉၵထႃႉၸဝ်ႈၶႃႈ ပႂ်ႉၶႃႈ ပႂ်ႉဝႆႉၵွႆးၶႃႈၼေႃႈ။ ႁဝ်းၶႃႈယွၼ်းၵႄႈဢေႃႈ။ ထွမ်ႇလီလီၼႃႈ။ ႁၵ်ႉဝႆႉၸွင်ႇလႆႈၵႂႃႇ ႁႃဝႆႉပႃးမိူဝ်း သေလၢႆၵုင်ႇၸႂ်။ ပေႃးၽႂ်ႁူႉပဵၼ်လုၵ်ႈၶူၺ်ၵဝ် ၵဝ်တေပၼ်ဢဝ်ႁဵတ်းလုၵ်ႈၶူၺ်ၵဝ် လဵဝ်လုၵ်ႈယိင်းၵဝ် တေပၼ်လဵဝ် ၽႂ်ႁူႉ။ ဢၢႆႈသင်လႄႈ ႁၵ်ႉဝႆႉၸွင်ႇလႆႈၵႂႃႇ ႁႃဝႆႉပႃးမိူဝ်းဝႃႈ သေလၢႆၵုင်ႇၸႂ်။ ဢမ်ႇႁူႉၵေႃႈ ဢမ်ႇႁူႉ ဢမ်ႇႁူႉ။ ပႂ်ႉလႆႈလိူၼ်ပၢႆ 7 ဝၼ်း ၶဝ်ဝႃႈ ၵေႃႉတူၺ်းၵေႃႉႁူႉလႆႈ ယဝ်ႉလႄႈ ၵေႃႉလိူၼ်ပၢႆ 7 ဝၼ်းၼႆႉ ၶဝ်ႁူႉလႆႈ ႁဝ်းသိမ်းႁူႉၶဝ်လႆႈ ဢဝ်မိူဝ်းလုၵ်ႈယိင်းၼႆႉၼေႃႈ။ ႁဝ်းၽတ်းႁူပႅတ်ႈယဝ်ႉယဝ်ႉ။ မၼ်းၶႂ်ႈႁဵတ်းၶႅမ်ႉၸၢင်ႈ မၼ်းၶႂ်ႈႁဵတ်းၶႅမ်ႉၸၢင်ႈ ႁႂ်ႈတၢင်းၸၢင်ႈဝႆႉ။ ၸႂ်ႈႁိုဝ် ႁဝ်းလူဝ်ႇဢဝ်လုၵ်ႈမိူဝ်း ဢဝ်လုၵ်ႈၽတ်းႁူၸႂ်။ ပေႃးလိူၼ်ပၢႆ 7 ဝၼ်းၼႆႉ မီးၽႂ်မႃးလၢတ်ႈတီႈႁဝ်း တေႁဵတ်းၼၼ်ၼႃႇ။ ၸႃႉႁဝ်းသၢမ်မိူင်း ၶွင်ႁူႉၵေႃႈ ႁဵတ်းၼၼ်လႄႈဝႃႈ ႁပ်ႉဝႆႉတေႃႇလႆႈၵႃႈဝႃႈ ႁႃဝႆႉပႃးမိူဝ်း သေလၢႆတူင်ၸႂ်ၼႆဝႃႈ။ ဢဝ်ၵေႃႈ ၸဵၼ်းၸႃးဝႃႈလႃႈ ၼႂ်းတူဝ်မီးၵူၼ်းမႃးတၵ်ႉၼၼ်ႉၼႃႇ။ ပတ်ႉၼႂ်းလိူၼ်ၼႃႇ မီးၽြႃး ၽႂ်မႃးလၢတ်ႈၵေႃႈဢမ်ႇၸႂ်ႈ ၽႂ်မႃးလၢတ်ႈၵေႃႈဢမ်ႇၸႂ်ႈ ၽႂ်မႃးလၢတ်ႈၵေႃႈဢမ်ႇၸႂ်ႈ။ ၵမ်းၼႆႉ ၼၢင်းလႆႈယိၼ်းၶၢဝ်ႇၼၼ်ႉၼေႃႈ ပိူၼ်ႈလႆႈမႃးၽတ်းဢုပ်ႇၶဝ် ပႅတ်ႈ 10 ဝၼ်းဝႆႉယဝ်ႉၼႆ ၼၢင်းဢွၵ်ႇမႃး မႃးတီႈၵေႃႉၶဝ် ဢလႃးလူၺ်ႈ ၼေႃႈ ဝတ်ႉတီႈၽုင်ဝႃႈ ဝတ်ႉတီႈမၢင်ႇၸေႃး ၽုင်မေႃဢုၼ်ႇဢုၼ်ႇ ပဵၼ်ၶုၼ်လိူဝ်မိူင်း ၸိုဝ်ႈလိူင်တိူင်းသၵ်ႉၵလႃႇ။ ၵွႆးၵႃႈ မိူဝ်ႈၼႆႉ ယၢမ်းၼႆႉ ဢၶိင်ႇၼႆႉ ၶႃႈလုၵ်ႈၵေႃႈ ယိၼ်းၶၢဝ်ႇ လွင်ႈၶၢဝ်ႇလွင်ႈၼိုင်ႈ လၢၵ်ႇလၢႆးၼႃႇ မႃးၶဝ်ႈႁူၼၢင်း မႃးၶဝ်ႈႁူၶႃႈသွင်တၢင်း။ ၵွႆးၵႃႈ ပေႃးသေ 7 ဝၼ်းတႄႉ ပိူၼ်ႈတေၶိုၼ်ႈၽၼ်း ဢွၵ်ႇၽၢတ်ႇ ပဵၼ်ၸဝ်ႈယႃႇၸႃႇ တိုဝ်းၸွမ်ယဝ်ႉ။ ၵွႆးၵႃႈ မၢင်ႇသႃႇ သၢမ်ပႃး ၸဵၼ်းၸႃး ၵႅၼ်ႇပေႃးယွင်ၶဝ် ၶႃႈလႆႈပဵၼ်လုၵ်ႈၶူၺ်ၸဝ်ႈ ဢၼ်ပေႃႈႁဝ်းဝႃႈၼၼ်ႉၵေႃႈ ၶဝ်ႁူႉလႃႈလႃႈ မၢင်ႇသႃႇ မုင်ႈတူၺ်းလွင်ႈၵူၼ်းႁူႉမၢၼ်ႇမၢၼ်ႇ ပေႃးဝႃႈ ပေႃႈႁဝ်းႁၼ် ဢမ်ႇဢဝ်မႃးလႆႈ ၵူၼ်းၶႂ်ႈလႆႈလၢတ်ႈလႆႈ ၼၼ်ႉဢမ်ႇၸၢင်ႈ ၶဝ်တေၽတ်းႁူႉသေမိူဝ်းယဝ်ႉ။ ပေႃႈဢိူၺ်း ပေႃႈလုၵ်ႈယိင်းမႃးၼၼ်ႉ ၵႃႈၵၢၼ်လုၵ်ႈဢိူၺ်း ၵၢၼ်ပေႃႈဢေႃႈ ပေႃႈလႆႈလၢတ်ႈပၼ်ၶဝ် ၶဝ်ဢမ်ႇပဵၼ်လႆႈယဝ်ႉလႄႈ ဢမ်ႇၵဵၼ်လႄႈ ဢမ်ႇလၢတ်ႈလႆႈလႄႈ ၶဝ်သမ်ႉၸႂ်လမ်ဢေႃႈ ပေႃႈဢိူၺ်း။ ထႅင်ႈ 7 ဝၼ်း ၶဝ်လႆႈၽတ်းပေႃႈလႄႈ ဢဝ်လုၵ်ႈယိင်းမိူဝ်းဝႃႈ ပေႃႈဢိူၺ်း ယႃႇလႆႈပဵၼ်ၼႆၵမ်းၶႃႈ။ တီႈလႂ်မႃးဝႃႈလူၺ်ႈ ဢေႃႈ ၸႂ်ႉၵူၼ်းႁွင်ႉသေႃး ၸႂ်ႉပူႇပႃႇမုၵ်ႉထၢၼ်းၶဝ် ႁၢမ်သွင်ပႃးမွင်းႁွင်ႉသေႃး ႁၢမ်မႃးဢေႃႈ ပေႃးဢမ်ႇႁၢမ်လႆႈၵေႃႈ ပေႃးၼၼ် ႁွင်ႉသဵင်မၢၼ်ႇမႃး သဵင်မၢၼ်ႇမႃး မႂ်းပႃးမွင်းႁွင်ႉသေႃးၵႂႃႇလူး ဢွၼ်ၵၼ်ႁၢမ်မွင်းလႄႈ သေႃးၵႂႃႇလူး ၸႂ်ႈမႃးၵေႃႈ ၵူၼ်းႁၢမ်ၼၼ်ႉသွင်ၵေႃႉ ၵူၼ်းသေႃးၼၼ်ႉၵေႃႉၵႂႃႇလႃႈ ၸႂ်ႈ ဝႃႈလႆႈၼေႃႈ ဢႃႇမႃႇလူႇၵႂႃႇၸွမ်းလင် ၵူၼ်းသွင်ၵေႃႉႁၢမ်မွင်း ၵေႃႉသေႃး ဢၼ်ၼၼ်ႉ ၵူၼ်းႁၢမ်မွင်းၼႆႉ လိူၵ်ႈၽႂ်ၼႆ ဢူတ်းလူမ်ႈတူမ်ႈၵူၺ်း ဢၼ်ၼၼ်ႉ ဢူတ်းလူမ်ႈၼႂ်းႁိူၼ်းတၢင်းတၢင်း တူမ်ႈၵူၺ်းၼႂ်းႁိူၼ်းတၢင်း ႁၢမ်လိုၼ်းလင် ပဵၼ်ၵူၼ်းၵူၺ်းမွင်း ဢူတ်းႁႃတူမ်ႈၵူၺ်း ၵူၼ်းၵူၺ်းမွင်း ၼႃႇ ဢူတ်းလူမ်ႈၼႆႉ ပဵၼ်ဢၢႆႈႁၢမ် ဢၼ်ဢၢႆႈၶိဝ် တူမ်ႈၵူၺ်း ပဵၼ်ဢၢႆႈလဵၵ်း ဢၢႆႈၶိဝ်ၶႃႈ ဢၢႆႈလဵၵ်းၵေႃႈ ႁၢမ်မွင်း သွင် သွင် ပေႃးပဵၼ်ၵူၼ်းၸၢႆး ဢႃႇသၢၵ်ႈ 18 ၶိုၼ်ႈၼိူဝ် တေႃႇပေႃးထဝ်ႈ ပေႃးယင်းပႄႉႁႅင်း ပေႃးပႄႉႁႅင်း ႁၢပ်ႇမၢၵ်ႇၶိူဝ်ၽၢႆႇလုၵ်ႈ လုၵ်ႈလႄႈ ဢွၼ်ၵၼ်သွင် ဢမ်ႇဝႆႉၵုမ်ႇဝႆႉၵူၼ်း ယိူင်းၼႆႉမဵဝ်းၼႃႈ ဝႃႈၶႄႇၶၢင် ယၢင်းတႆး ထႆး ယူၼ်း ၵူၼ်းလၢဝ်း ၸၢဝ်းလႅင်း သႅမ်ၶမ်း မူႇၶမဵၼ် ပလွင်ႈ တွင်ႇသူႇ မုင်ႇသိူဝ်း လီၶျေႃး ပေႃးယင်းဢွၵ်ႇၸႂ် လုၵ်ႈယိင်းၸဝ်ႈႁေႃၶမ်း ပေႃးၼႆ ၸိုဝ်ႈၶဝ် မိူဝ်းၵႄႈၵၢင်သၢမ်ၶေႃႈ ပေႃးၶဝ်ထၢမ်မႃး ၶဝ်မေႃၸဵၼ်းၸႃးလႄႈ တၢတ်ႈယၢၵ်ႈႁေဢီးလိူဝ် ၼိုင်ႈ ၶတ်းဝႆႉၸွင်ႇလႆႈၵႃႈ သွင် ႁႃဝႆႉပႃးမိူဝ်း သၢမ် သေလၢႆပူင်ၸႂ် ပေႃးၽႂ်ႁူႉပေႃးၼႆၸိုင် တေလႆႈမိူဝ်းပဵၼ်ၶုၼ်ႁေႃၶမ်း ႁႂ်ႈမိူဝ်းလၢတ်ႈႁေၵပ်းၽူႈၶႃႈၸဝ်ႈ။ မွင်းမၼ်းၼႃ မၼ်းယႂ်ႇ မၼ်းသိုဝ်ႈလဵၵ်ႉ မၼ်းတေမွင်းၵိင်ႇဝၢင်း ၵိင်ႇမၼ်းၼႃ ၼၵ်းၼႃ မိူဝ်ႈၶႃႈ ပေႃးၽႂ်မိူဝ်းတၵ်း သေလၢႆပူင်ၸႂ် ပေႃးၽႂ်မိူဝ်းလၢတ်ႈလႆႈၼႆ ပေႃးတေလႆႈပဵၼ်လုၵ်ႈၶုၼ်ႁေႃၶမ်းၶႃႈၸဝ်ႈ။ သွင်ၵႂႃႇ ၸဵတ်းဝၼ်း ႁဝ်းတေလႆႈၶိုၼ်းထႅင်ႈမိူဝ်ႈၽုၵ်ႈဢႃႈ။ သွင်ၵႂႃႇႁွင်ႉၼႆႉ ဢမ်ႇဝႃႈၵူၼ်းမီးၵူၼ်းၽၢၼ်ၶႃႈ ဢမ်ႇဝႃႈၵူၼ်းႁဵတ်းၵၢၼ်ၵူၼ်းၵႃႉ ဢမ်ႇဝႃႈၵူၼ်းႁၢင်ႈၸႃႉႁၢင်ႈလီၶႃႈ ဢမ်ႇဝႃႈသထေးၼႃႇၶႃႈ ပိင်ႇၶႃႈ မႃးမႃးၶွင်မိူင်းၵေႃႈလႆႈ ၽႂ်ဢမ်ႇဝႃႈ ဝႃႈဝုၼ်ႇတီႈ တွင်းတီႈ ဝႃႈယႃႇဢူႈယႃႇၶႃႈၶႃႈ ၽႂ်မေႃလႆႈၵေႃႈ မိူဝ်းလၢတ်ႈၵၼ်ၶႃႈ။ ဢမ်ႇဝႃႈၵူၼ်းမီးၵူၼ်းၽၢၼ်ၼႃႇ ဢွၼ်ၵၼ်မိူဝ်းလၢတ်ႈၶႃႈ။ ၵူၼ်းၵူႈၵေႃႉၵူႈၵူၼ်းၶႃႈ သင်ဝႃႈလၢတ်ႈလႄႈ မၢၼ်ႈၵေႃႈ ပိူၼ်ႈဢဝ်တၢႆၶႃႈ။ ဢွၼ်ၵၼ်မိူဝ်းလၢတ်ႈၶႃႈ။ ၽႂ်မေႃၵေႃႈ ၶပ်ႉဝႆႉၸွင်ႇလႆႈၵႃႈ ႁႃဝႆႉပႃးမိူဝ်း သေလၢႆပူင်ၸႂ်။ ပေႃးၽႂ်ႁူႉၵေႃႈ ပဵၼ်လုၵ်ႈၶုၼ်ႁေႃၶမ်း ပေႃးဢမ်ႇႁူႉၵေႃႈ ပိူၼ်ႈတမ်းတႅၼ်းၵေႃႈၶႃႈ။ ဢွၼ်ၵၼ်မိူဝ်းလၢတ်ႈၶႃႈ။ ပေႃးလႆႈၵႂႃႇဝၢင်းႁွင်ႇလူင်းဝႆႉ ပူၼ်ႉဝၢင်းႁွင်ႇၵႂႃႇ ဢီႈၵႃႈၺႃး ႁိူၼ်းဢၢႆႈၼေႃႈ ဢၢႆႈသုၵ်ႉသၵ်ႉၼၼ်ႉၼႆႉ ၵၢၼ်ၵၢၼ်မႃး ဢေႃႈ ယၢင်ႇၶႃႈၵေႃႈ ပေႃႈလုင်း သွင်ၶႃႈၵေႃႈ ၼႆႉ ၸဝ်ႈႁေႃၶမ်း မၼ်းမီးၼၢင်းသၢဝ်မႃး ဢၢႆႈ ပိူၼ်ႈမႃးထၢမ်သၢမ်မိူင်းယဝ်ႉ လႆႈၸဝ်ႈႁေႃၶမ်း သမ်ႉမီးၵႂၢမ်းသၢမ်ၶေႃႈ လႆႈထၢမ်ပိူၼ်ႈ ပေႃးၵႄႈလႆႈ ၼိုင်ႈၶေႃႈပဵၼ်ဢမၢတ်ႈၵွၼ်ႇ သွင်ၶေႃႈပဵၼ်ဢမၢတ်ႈလူင် သၢမ်ၶေႃႈပဵၼ်လုၵ်ႈၶူၺ်ႁေႃၶမ်းၼႆႉ။ ဢေႃႈ ဢၼ်ၵႄႈၼၼ်ႉ တေဝႃႈၶႃႈၼၼ်ႉ ႁပ်ႉဝႆႉ ၸွင်ႇလႆႈၵႂႃႇၼႆဝႃႈ ႁႃဝႆႉ ပႃးမိူဝ်းၸိူင်ႉၼႆ ၶွင်ၸဝ်ႈၼႆႉဝႃႈ ပေႃးၼၼ် ၶႃႈၶွင်မိူဝ်းၵႄႈၼႆႉ ပေႃးမၼ်းဢွင်ႇၵေႃႈ တေတူၵ်းသွင်တူၵ်းၶေႃႈ။ ဢူဝ်ႈ ပေႃးဢွၵ်ႇလႆႈဢွၵ်ႇၶႃႈၼႃႈ ပေႃးဢွၵ်ႇလႆႈယူႇ ပိူၼ်ႈမႃးသိုပ်ႇၶေႃႈၶႃႈယူႇ။ ပဵၼ်ဢဝ်ၶေႃႈၶၢမ်ႇမႃးလႆႈ မၼ်းပဵၼ်သင် ပိူၼ်ႈတေႁဝ်းသေႃးလႆႈ 7 ဝၼ်း ႁဝ်းတေထိုင်မိူဝ်ႈၽုၵ်ႈယဝ်ႉၼႆ။ ဢေႃႈ ပေႃးၼၼ် ၶႃႈၼႆႉ မိူဝ်းၸွမ်းပေႃႈလုင်းၶဝ်ၶႃႈၼေႃႈ။ မႃးၼႃႈ မႃး မႃး ၶဝ်ႈမႃး မႃး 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 ပဵၼ်ၶွင် ဢမၢတ်ႈၶိုၼ်ႈႁူဝ်မႃးယဝ်ႉ။ ႁိူဝ်ႉ ၼႆဝႃႈ ဢမၢတ်ႈၶဝ် ၵူၼ်းၸၢၵ်ႈလႆႈ လၢတ်ႈလႆႈဢေႃႈ။ ဢေႃႈ လႆႈ လႆႈလႅၵ်ႈႁူႉၶႃႈ ဝႃႈ မႅၼ်ႈ မႅၼ်ႈ မၼ်းဢမ်ႇႁူႉၶႃႈ မႄႈၵိၼ်ၵူၼ်းလႆႈၶႃႈၼေႃႈ။ တေမႃးလၢတ်ႈၶဝ်ဝႃႈၼႃႇ။ ဢူဝ်ႈ ႁွတ်ႈၶိုၼ်ႈမႃး။ ဢူဝ်ႈ ဝႆႉၼေႃႈ 7 ဝၼ်း လႆႈထိုင်မိူဝ်ႈၽုၵ်ႈမေႃႈ။ မႃး ၶိုၼ်ႈမႃးၸိူင်ႉၼၼ် ၶိုၼ်ႈမႃးၶဝ်ႈထႅင်ႈၼႃႈမႃးဝႃႈ မၼ်းဢဝ်ၵၢၼ်ၶိုၼ်ႈ ႁေႃၶိုၼ်ႈႁိူၼ်းဝႃႈမႃး။ ၵူႈလူင်ယူႇလႄႈ။ ဢေႃႈ ၶႃႈၸဝ်ႈၶဝ် ၼႃႈတႃၽၵ်းၵွၼ်ႇ ပီၼႆႉ လႆႈမႃးယူႇၼႂ်းမိူင်းၸဝ်ႈၼႆႉၵေႃႈ ၸႃႇတိလႄႈ ၸႃႇတိမိူင်း ၸေႇၵေႃႇၽႃႉ လႃႇမႃႇဝတီႇပုၼ်ႉဢေႃႈ။ မႃးယဝ်ႉၼႃႇ ၶႃႈၶဝ်ပၢႆႈၽီတၢႆဢေႃႈ။ ၽီတၢႆၵေႃႈလႆႈ ပေႃးလဵဝ်တၢႆၼႆႉ ယွၼ်ႉတီႈၶႃႈလႄႈၶႃႈ ပၼ်ဢူဝ်ႈဝႃႈ လႆႈၵိၼ်ၽီပႆႇႁဵဝ်ႈ ၸၢင်ႈၸူဝ်ႈတီႈၼႆႈဢေႃႈ။ လႄႈၶႃႈ မႃးယွၼ်းပိုင်ႈယွၼ်းဢိင်မိူင်းၸဝ်ႈၼႆႉဢေႃႈ။ လွႆၸဝ်ႈႁဵင်မေႃႈ ဝႆႉၵႃႈမိူဝ်ႈလဵဝ်ၼႆႉ ဢမၢတ်ႈၶဝ်သူင်ႇၵႂႃႇၼၼ်ႉ ၸွင်ႇၶဝ်လၢတ်ႈၵၼ်မႃး။ ဢေႃႈ လၢတ်ႈတူၺ်းလၢတ်ႈၵေႃႈ ၸွင်ႇမႂ်းလႆႈတၵ်ႉလႆႈ ၸွင်ႇမႂ်းလႆႈလၢတ်ႈလႆႈ။ ၶႃႈၶဝ်တႄႉ လၢတ်ႈလႆႈဢေႃႈ ၵေႃႈၸဝ်ႈပၼ်မၢၼ်ႇၵေႃႈမၢၼ်ႇ ပၼ်မၢၼ်ႇၵေႃႈ မီးတီႈၸဝ်ႈဝႆႉဢေႃႈ။ ၸႂ်ႈယဝ်ႉ။ ၶဝ်ဝႃႈမၼ်းမၢၼ်ႇၵေႃႈ မၼ်းတေလႆႈပဵၼ်ၵူၺ်းလႃႈ ပေႃးမၼ်းမၢၼ်ႇၵေႃႈ မၼ်းပဵၼ်ၼႃႇ။ ဢေႃႈ ၼၼ်ႉတႄႉ တီႈၸဝ်ႈဝႃႈၶႃႈဢေႃႈ။ ပေႃးၼၼ်ၵေႃႈ လၢတ်ႈတူၺ်းလူး။ ယႃႇၼၼ်ၶႃႈ ၵူၺ်းၵႃႈ ၶႃႈၶဝ်တေလၢတ်ႈၼႆတႄႉ ၸဝ်ႈႁွင်ႉပၼ် မၢင်ႇသႃႇသၢမ်မိူင်း ႁႂ်ႈမႃးသိုပ်ႇသိုပ်ႇ မႃးတင်းၽႃႈတင်းၵူၼ်းမၼ်း ႁွင်ႉပၼ်ဝၢၼ်ႈဝူၼ်ႇၸၢင်းဝူၼ်ႇၼႂ်းမိူင်းၸဝ်ႈ ႁွင်ႉမႃးသိုပ်ႇသိုပ်ႇ ႁွင်ႉပၼ်သိုပ်ႇၵၢင်ႉႁူဝ်ထမူင်ၵိၼ်မိူင်းၼႂ်းမိူင်းၸဝ်ႈၼႆႉ ႁွင်ႉမႃးသိုပ်ႇသိုပ်ႇ ၵႃႈပဵၼ်ၶုၼ်ၼၼ်ႉ ႁွင်ႉမႃးမူတ်းမူတ်းၶႃႈ။ ၶႃႈတေလၢတ်ႈပၢၵ်ႇၼႃႈၶဝ်တင်းမူတ်းဢေႃႈ။ ၶႂ်ႈဢဝ်ၶိုၵ်ႉဢဝ်ၶၢမ်ႇဝႆႉလႄႈ ပဵၼ်ၼၼ် ပၼ်လီၵႂႃႇဢဝ်ဢေႃႈ ၶူဝ်ၵၢင်ႉႁၢင်ႈၵႄႇ သဵင်ႈၵၼ် ဝၼ်းဝၼ်းၵေႃႈ ၵမ်းၼႆႉ ဝၼ်းၼၼ်ႉ ၵူႈၽၢႆႇၵူႈတၢင်း ဝႃႈတေယၢင်ႈ ဝႃႈၵၢင်ႉတႆး ဝႃႈတေၶႂ်ႈၵၢင်ႉယူၼ်းမႃး ၵၢၼ်ၵူၼ်းၶုၼ်ၼႂ်းမိူင်းၵေႃႈ မႃးသိုပ်ႇသိုပ်ႇ မႃးၸူးဝၼ်းၼိူဝ်လုမ်းမိူဝ်ႈၽုၵ်ႈၼႆႉ တေလၢတ်ႈၵႂၢမ်းသၢမ်ၶေႃႈ ၵမ်းၼႆႉ မၢင်ႇသႃႇသၢမ်မိူင်းၵေႃႈ လီၵဵဝ်ႇၵႂႃႇ မိူဝ်ႈၽုၵ်ႈမႃးတီႈလုမ်းဝႃႈ ၵူၼ်းလႂ်တေမႃးၵႄႈပၼ်ႁႃ ၵေႃႈတၵ်ႉဢၼ်ၼႆႉ မၢင်ႇသႃႇသၢမ်မိူင်းၵေႃႈ ထၢမ်ၵူၼ်းမၼ်းၵေႃႈ မႃးၵေႃႈ တႄႉတႄႉ တႄႉလုမ်းၼႆႉ ဝၼ်းၼၼ်ႉၵေႃႈ ဢၼ်ၼၼ်ႉလႄႈ ဢေႃႈ မၼ်းဢဝ်ၶိုၼ်ႈမႃး ဢဝ်ၶုၼ်ႁေႃၶမ်းဢဝ်ၶိုၼ်ႈမႃး မၼ်းဢၼ်ၼႆႉ ၵႃႈတၢင်ႇၵႃႈ ၵႃႈၸင်ႇမူၼ်းၼႃႇ တၢင်ႇၵႃႈမူၼ်းငမ်းၼႆႉၵေႃႈ ၵမ်းၼႆႉၵေႃႈ မႃးပိူၼ်ႈလၢတ်ႈၼႆႉၵေႃႈ ထၢမ်မႃး ဢေႃႈ ၸဝ်ႈထၢမ်လႆႈၶႃႈလႄႈ ဢေႃႈ ၸဝ်ႈလၢတ်ႈမႃးၶႃႈလႄႈ ၶႃႈလႄႈၵႄႈ ၶဝ်ပႆႇၸွႆႈၵႂႃႇဝႆႉ ပႃးမိူဝ်းသေဝႃႈ ၸွင်ႇၸႂ်ႈပဵၼ်ၼင်ႇဢၢႆႈ ဢဝ်ဝႆႉၼႃႇၶႃႈ။ ၶႃႈၵႄႈၵေႃႈ ပိူၼ်ႈဢမ်ႇႁူႉၶႃႈ ၸဝ်ႈလၢတ်ႈၵၼ်ၵမ်းၶေႃႈ ၶေႃႈၶႃႈၼႆႉ။ ဝၼ်းၼၼ်ႉ ႁပ်ႉဝႆႉၸွင်ႇလႆႈၵႃႈ ၶေႃႈၼႆႉ ပိူဝ်ႈလႃႈလူး။ ဢေႃႈ ၸွႆႈၸဝ်ႈၶႃႈ မီးၶေႃႈၵႂၢမ်းထၢမ်ၶႃႈ ၸဝ်ႈဢၢႆႈသုၵ်ႉသၵ်ႉၶႃႈ။ သင်ဝႃႈမၼ်းမႅၼ်ႈၼႆၵေႃႈ တၢင်းသုၵ်ႉသၵ်ႉၼၼ်ႉ တေႁၢႆၵႂႃႇ။ ပေႃးဝႃႈမႅၼ်ႈၼႆၵေႃႈ တၢင်းသုၵ်ႉသၵ်ႉၼႆႉ မၼ်းပဵၼ်ၸိုဝ်ႈၶႃႈယူႇၶႃႈယဝ်ႉ။ ဢၼ်ၼႆႉ သူၸဝ်ႈဢမၢတ်ႈ တင်းမူတ်းတင်းသဵင်ႈ၊ သူၸဝ်ႈမၢတ်ႈဝူၼ်ႇတင်းမူတ်း၊ သူၸဝ်ႈၶုၼ်ၵႄႇၵၢင်ႉ တင်းမူတ်းတင်းသဵင်ႈ၊ သူၸဝ်ႈမၢင်ႇသႃႇ တင်းမူတ်းတင်းသဵင်ႈ၊ သူၸဝ်ႈၵူၺ်းထွမ်ႇၶႃႈ။ ဢၼ်ၶုၼ်ႁေႃၶမ်းလၢတ်ႈမႃးၼႆႉ ၶႃႈတေၵႄႈၼႆႉ သင်ဝႃႈမၼ်းၸႂ်ႈ သူၸဝ်ႈယုၵ်ႉမိုဝ်းၵၼ်ၶႃႈ။ ဝႃႈၸႂ်ႈၼႆ ၵမ်းလဵဝ်ဝႆႉၶႃႈ။ သင်ဝႃႈမၼ်းၸႂ်ႈ သူၸဝ်ႈယႃႇယုၵ်ႉမိုဝ်းၶႃႈ။ ဢၼ်ၼႆႉၶဝ်ၶႃႈ တေလၢတ်ႈၶႃႈယဝ်ႉ တေလၢတ်ႈၶႃႈယဝ်ႉ။ သင်ဝႃႈၸႂ်ႈၼႆၵေႃႈ သူၸဝ်ႈလၢတ်ႈ ၸွမ်းၸႂ်ႈ၊ ပေႃးဢမ်ႇၸႂ်ႈ သူၸဝ်ႈယႃႇႁႅပ်ႇၶၢမ်ႇလႄႈၵၼ်ၶႃႈ။ ၵၢၼ်ၸိူဝ်းၼႆႉ ပီႈၼွင်ႉတင်းမူတ်းတင်းသဵင်ႈ ပိုတ်ႇထွမ်ႇလီလီၶႃႈ။ ထၢမ်မႃးထႅင်ႈၶႃႈလူးၸဝ်ႈ။ ႁပ်ႉဝႆႉၸွင်ႇလႆႈၵႃႈ၊ ႁပ်ႉဝႆႉၸွင်ႇလႆႈၵႃႈၼေႃႈ။ ၼႆႉ တႃႇၼပိူင်ၼိုင်ႈ၊ သီႇလပိူင်ၼိုင်ႈ၊ ၽႃႇဝၼႃႇပိူင်ၼိုင်ႈ။ ၸိူဝ်းၼႆႉ ပေႃးဢမ်ႇႁပ်ႉဝႆႉ ဢမ်ႇလႆႈၵႃႈၶႃႈ။ ပေႃးဢမ်ႇႁပ်ႉဝႆႉ ဢမ်ႇလႆႈၵႃႈၶႃႈ။ ဢမ်ႇလူဝႆႉ ဢမ်ႇတၢၼ်းဝႆႉ ဢမ်ႇမီးသိၼ်ဝႆႉ ဢမ်ႇမီးၽႃႇဝၼႃႇဝႆႉၼႆ မိူၼ်ၼင်ႇၸူၼ်ၵူၺ်ႈလူင်ၶႃႈ။ တီႈၸႂ်ယၢင်ႇဢွၵ်ႇၶဵဝ်ၵေႃႈ ပႆၼဝ်ႈဢေႃႈ ဢမ်ႇမီးလွင်ႈၶႃႈ။ ၵွပ်ႈပိူဝ်ႈၼႆလႄႈ ႁပ်ႉဝႆႉ ၸွင်ႇလႆႈၵႃႈ လႆႈပဵၼ်ၶေႃႈၼႆၶႃႈ။ ၸွင်ႇၸႂ်ႈ မၢင်ၸႃႉသၢမ်မိူဝ်ႈ ႁဵတ်းႁူၶဝ်ပႆႇပွင်ႇၸႂ်ၶိုၼ်း။ ၸႂ်ႈလႄႈ ၼႆဝႃႈ ဢၼ်ဝႃႈၼႆ ၵေႃႈ ႁဝ်းၵေႃႈႁတ်းတၵ်ႉသဵင် မိုဝ်းၵေႃႈႁတ်းယုၵ်ႉ။ မၢင်ၸႃႉသၢမ်မိူဝ်ႈ သၢမ်ဝၢၼ်ႈလဵဝ် ၼၼ်ႉ ႁဝ်းပႆႇႁူႉတီႈၵႂႃႇမၼ်း ထၢမ်မၼ်းၵေႃႈၸိူင်ႉၼႆ လၢတ်ႈႁႂ်ႈၵေႃႈၸိူင်ႉၼႆ ဢေႃႈ လၢတ်ႈထႅင်ႈၶေႃႈၶဝ်ဝႃႈၸဝ်ႈ ႁႃဝႆႉပႃးမိူဝ်းပဵၼ်ၼင်ႇၼႆ။ ဢၼ်ႁႃဝႆႉပႃးမိူဝ်းၼႆႉတႄႉ မၼ်းပဵၼ်ၼႂ်းလေႃးၵၼႆႉၶႃႈ။ လႆႈမႃးၼမ်တႄႉလႄႈ ပေႃးဢမ်ႇႁဵတ်းတႃႇၼၼႆႉတႄႉ တေဢမ်ႇလႆႈမိူဝ်းၶႃႈယဝ်ႉ။ ႁႃဝႆႉၵွင်ဝႆႉလၢႆလၢႆ ပေႃးတၢႆဝႆႉတႄႉ တၢင်းလင်ဢဝ်မူတ်းၶႃႈ။ ႁႃဝႆႉႁိူၼ်း ႁႃဝႆႉယေး ႁႃဝႆႉမေး ႁႃဝႆႉၽူဝ် ႁႃဝႆႉဢုၵ်ႉၸႃႇပိၸီး ႁႃဝႆႉႁႆႈ ႁႃဝႆႉၼႃး ႁႃဝႆႉဝူဝ်း တဵမ်ဝူဝ်းတဵမ်ၵႂၢႆး ႁႃဝႆႉၼမ်တၢၼ်ႇၼၼ်ႉၵေႃႈ တၢႆၽွမ်ႉပၼ်ၸွမ်းၶႃႈ။ လႆႈမိူဝ်းၵေႃႈ တၢႆဢဝ်ပဵၼ်လၢႆမူတ်းၶႃႈ။ ႁႃဝႆႉၼမ်တၢၼ်ႇၼၼ်ႉၵေႃႈ ယွၼ်ႉၵေႃႈႁဵတ်းတၢၼ်ႇၼႃႈဝႆႉ မၼ်းလႆႈၶႃႈ။ မၼ်းတိုၼ်းဝႃႈ ၵေႃႉၵဝ်ႇၵိၼ်သဵင်ႈယဝ်ႉ ၵေႃႉယူႇတၢင်းလင်ၵိၼ်သဵင်ႈယဝ်ႉ ၶႂ်ႈဢဝ် ၵေႃႉတၢႆယဝ်ႉတႄႉ ၼႃႈတႄႉၵေႃႈ ၸွႆႈဢွႆႈ သွင်သၢမ်ၵွင် ယဝ်ႉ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 လႄႈ သွင်ၵွင်သွင်ၵႅပ်ႉလႄႈ ပၼ်မၼ်းပႆႇယူႇၼၼ်ႉၼႃႇၶႃႈ။ ၵေႃႉၼႆႉၵေႃႈလႆႈ ၵေႃႉၼႆႉၵေႃႈလႆႈ ဝႃႈၶႂ်ႈဢဝ် ႁႃဝႆႉပႃးမိူဝ်းၶႃႈ။ လႆႈၼႃႈမီးလၢႆတူဝ်မႃးယဝ်ႉ ၵေႃႉတၢႆမႃး မိူဝ်ႈလဵဝ်ၼႆႉ ၽၢၼ်ႇပၼ်မႃး မၼ်းၸွမ်းၶႃႈ။ မီးဝႃႈ ဝူဝ်းလၢႆတူဝ် ၵႂၢႆးလၢႆတူဝ်ၼၼ်ႉၼႃႇ ၵေႃႉတၢႆ ၽၢၼ်ႇၵူဝူဝ်းပၼ်ၸွမ်းၶႃႈ ၽၢၼ်ႇၵူၵႂၢႆးပၼ်ၸွမ်းၶႃႈ။ ၼႃႈတႄႉ ပိူၼ်ႈႁဵတ်းသွမ်းၸႂ်ၶၢတ်ႇ ဢၼ်ၼႆႉၵေႃႈ ၼမ်ႉယၢတ်ႇၼမ်ႉပၢႆ မႃးထွၵ်ႇတေႃးၵၼ်ၼႆႉ မၼ်းလီၵိၼ်ၶႃႈ မၼ်းၸူၼ် ႁႃဝႆႉပႃးမိူဝ်းၼႆႉယဝ်ႉ။ ၼႆႉၵေႃႈ ပွင်ႇၸႂ် ၵေႃႈပွင်ႇၸႂ် မႃးၸၢင်ႈသၢမ်မိူင်း ယူႇၼေႃႈ ႁူႉဢႃႈ။ ၼႆႉၵေႃႈ ႁူႉဢေႈ သွင်ၶေႃႈယဝ်ႉ ႁူႉ ထၢမ်ထႅင်ႈ တိုၼ်းထႅင်ႈၶေႃႈလူး။ ဢေႃႈ ၸဝ်ႈၸဝ်ႈ လၢတ်ႈမႃးထႅင်ႈ ၶႂ်ႈၵႂႃႇတႄႉဝႃႈ သေလၢႆ ပွင်ႇၸႂ်ယၢင်ႇဢၢႆ။ ဢေႃႈ သေလၢႆ ပွင်ႇၸႂ် ပီႈၼွင်ႉတင်းမူတ်းတင်းသဵင်ႈၶႃႈ ၶဝ်လေႃးၵႃႉၼႆႉၼႆႉ ႁူဝ်တီႈၽႃႉ ၶဝ်ၵေႃႈ လွတ်ႈလႆႈၶႃႈယဝ်ႉ။ သေလၢႆ ပွင်ႇၸႂ်ၼႆႉ ပိူၼ်ႈပႅတ်ႈၵူၼ်းတၢႆႁႂ်ႈ သေလၢႆၵေႃႈ သေလၢႆၵေႃႈ ပႅတ်ႈဢမ်ႇပွင်ႇၸႂ်။ ပေႃးပိူၼ်ႈႁႃယွင်ႈဢဝ်ၵႂႃႇ ႁဵတ်းမႃးႁႂ်ႈငႅၼ်ႇငႅၼ်ႇ သေလၢႆၼႃႇဝႃႈ ဢဝ်ၵဝ်ၵႂႃႇႁေၵမ်းဝႃႈ။ တီႈတႄႉဝႃႈ ၵၢင်ၶမ်ႈမႃး လႆႈလၵ်ႉသိင်ႇႁူးလွင်ႈၶွင်မႃး ပေႃးလႆႈတႄႉ ထွမ်ႇထွမ်ႇတူၺ်းဝႃႈ သမ်ႉမႃးၵူဝ်ၼႃႇ ပေႃးဢမ်ႇၵႂႃႇႁဵတ်းၵေႃႉ သမ်ႉမႃးၽိတ်းၸႂ်ဝႃႈ။ ပိူၼ်ႈဢဝ်ၵူၼ်းတၢႆၵႂႃႇ သေလၢႆၼႃႇ ႁွင်ႉႁႆႈႁႆႈ ၵူၼ်းဝႆႉပၼ်လႆႈသမ်ႉၸူမ်းၵေႃႈ ပိူၼ်ႈၸႅၵ်ႇၵူၼ်းတၢႆၶႃႈ သေလၢႆၵူၼ်းၸႂ် တေႃႇၽဝမႅၼ်ႈ တေႃႇၽဝတႄႉ တေႃႇၽဝယိုဝ်း တေႃႇၽဝမႅၼ်ႈ ၶဝ်သၢမ်မိူင်းၸူမ်းမိုဝ်းၵၼ်လႆႈ ၸႂ်ႈလႅဝ် ၸႂ်ႈလႅဝ် ၵူၶႃႈတၢႆပီၵၢႆ သေလၢႆၵႃႈ ၵႃႈလႅဝ်ပႅတ်ႈ ဝႃႈမႃး ဢေႃႈ ၸႂ်ႈတႄႉဢေႃႈ ပီၼႃႈၶႃႈတၢႆပီဢွၼ်ႇ ဢလူဝ်း ပႅတ်ႈသေလၢႆၼႃႇၶႃႈ။ ဢေႃႈ ၸဝ်ႈၼွင်ႉၶႃႈ တၢႆယဝ်ႉၶႃႈ ပႅတ်ႈလီမႃးၵေႃႈၼႆ သေလၢႆ တူၵ်းၸႂ်ပဵၼ်ဢၼ်ၼႆႉၼေႃႈ ပဵၼ်ၼႆၼေႃႈ။ ဢဝ်လႃႈ ဢဝ်လႃႈ ၵႂၢမ်းသၢမ်ၶေႃႈ မၼ်းတေမၢၼ်ႇမူတ်းၵႂႃႇ ၵမ်းၼႆႉ ၸဝ်ႈၵိင်ႇၵႃႇႁူၺ်ႇၵေႃႈလႄႈ ပူၵ်းမိုဝ်းၵမ်းၼႆႉ မၢၼ်ႇတင်းသွင်ၶေႃႈယဝ်ႉ ၸႂ်ႈတင်းသၢမ်ၶေႃႈယဝ်ႉ ထုၵ်ႇပဵၼ်ၸဝ်ႈလုၵ်ႈၽူႈႁေႃၶမ်းယဝ်ႉ ဢႃႇလႃႇလႃႇ ၼႂ်းလေႃးၵႃႉႁဝ်းၼႆႉ ၵေႃႈႁဵတ်းတႃဝႆႉ တႃၼဝႆႉ သီႇၼဝႆႉ ႁပ်ႉဝႆႉလႆႈၵႂႃႇလူး၊ ပေႃးႁပ်ႉဝႆႉ ႁဝ်းၸင်ႇလႆႈၵႂႃႇလူး။ ႁႃဝႆႉပႃးမိူဝ်းလူး၊ ၵႂႃႇႁဝ်းၸဵမ်ၸႃးလူး၊ ႁႃဝႆႉၼႃးလၢႆတူဝ်ၼႆႉ ႁဝ်းပႆၽင်ႇၼႃးပၼ်ႁဝ်း ၼၼ်ႉၼႃႇ ႁႃဝႆႉယဝ်ႉ၊ ပေႃးႁႃဝႆႉပႃးမိူဝ်းၼႆ ပဵၼ်ၵူႈပဵၼ်ၵွင်ဝႆႉၼၼ်ႉၼႃႇ။ ပေႃးႁဝ်းၶဝ်ႈပႆ ႁဝ်းဢမ်ႇလႆႈၶၢႆ။ ဝႃႈ ၵူၼ်းၼၼ်ႉလႄႈ ပေႃးႁႃၶဝ်ႈၵိၼ် မႃးသွၵ်ႈသေလႄႈ ၵမ်သိၼ်လႄႈ ၼွၼ်းၵျွင်းလႄႈ ၼၼ်ႉၼႃႇ ၼေႃႈ။ တီႈလၢႆၵူၼ်း ၸႂ်ၽႂ်ၵေႃႈႁူႉ ၵူႈၵေႃႉ ၵူၼ်းၵူႈၵႂႃႇ ၵူႈၶၢဝ်းၽႃႇသႃႇ လႄႈ မၼ်းတိုၼ်းႁူႉလႄႈ လွင်ႈတၢႆၶွင်ဝႃႈတႄႉ ၵေႃႉႁူႉ ၵေႃႉတၢႆ ၵေႃႉႁူႉ သႂ်ႇပၢတ်ႇၶဝ် ၵေႃႉဝႆႉတီႈၼႆႈ သမ်ႉလီၼၼ်ႉၼႃႇ တေဝႃႈ ၵေႃႉပဵၼ်ဝႃႈ ၸိူင်ႉၼႆ ၵူၼ်းၸႂ်ၵူၼ်းတၢႆ ၸိူင်ႉၼႆ ၸူင်ၸႂ် တေဝႃႈ ယဝ်ႉၼေႃႈ။ မင်ႇၵလႃႇသွင်ႇ ဢၢႆႈတေဢွၵ်ႇတႄႉ 7 ဝၼ်း 7 ၶိုၼ်း ဢႃႇလႃႇ ၶိုၼ်းမႃးၶိုၼ်း ဢူဝ်ႈ ၵၢင်ဝၼ်း 7 ဝၼ်းၵေႃႈ ယဝ်ႉယဝ်ႉ တေမိူဝ်းၵၼ်လႄႈ တေမိူဝ်း ဢမၢတ်ႈၽွင်းမိူင်းၵေႃႈ သမ်ႉမႃးသၢၼ်ၶတ်းၶိုၼ်ႈၵၢင်ဝႃႈ။ ၵၢင်ဝၼ်းႁႃၸႂ်ႉဢဝ် သမ်ႉမႃးသၢၼ်ၶတ်းၶိုၼ်ႈၵၢင် မႃးလႄႈၵေႃႈ ၶႃႈမႃး ၼေႃႈ တီႈၶႃႈၼေႃႈ ၸဝ်ႈ ဢၢႆႈၼႆႉ မႃးႁဵတ်းလုၵ်ႈၶူၺ်ၸဝ်ႈၶႃႈၼႆႉတႄႉ ယႃႇႁႂ်ႈၵူၼ်းမၼ်းယူႇၼႃႈၼႂ်းႁေႃၽၵ်း မၼ်းဢဝ်ၵႂႃႇဢွၵ်ႇမိူဝ်းႁိူၼ်းမၼ်း။ ႁဝ်းၶႃႈယွၼ်းသၢၼ်ၶတ်းၵႄႈၵၢင်ၵႅပ်ႉၼႃႇ။ ၶႂ်ႈသၢၼ်ၶတ်းတူၺ်း သၢၼ်ၶတ်းတူၺ်း ၵေႃႈမေႃသၢၼ်ၶတ်းၵၢင်ၵဝ်။ ဢေႃႈ ပေႃးမႃး ႁဝ်းၶႃႈလႆႈသၢၼ်ၶတ်းၵႄႈ။ ဢဝ်လုၵ်ႈၶူၺ်မႃးလူး ဢဝ်လုၵ်ႈၶူၺ်မႃး။ ၽွင်ႈပႃးလုၵ်ႈယိင်းမႃးလူး ၽွင်ႈပႃးလုၵ်ႈယိင်းမႃး။ ၶိုၼ်းတေမိူဝ်းႁႃမႃးလႆႈဢၢႆ။ ဢေႃႈ မိူဝ်းတီႈၶႃႈၼေႃႈ ပၢၵ်ႇႁူဝ်ၼေႃႈ။ ၼၢင်းမႃးလႆႈမိူဝ်းတွင်းႁူ ဢေႃႈ မိူဝ်းဢဝ်ပေႃႈ 20,000 တြႃးၶႃႈလူး။ ဢဝ်မႃး ၶဝ်သၢၼ်ၶတ်းလႄႈ သၢၼ်ၶတ်းဝႆႉ။ ဢေႃႈ ဢၼ်ၼႆႉၶႃႈၸဝ်ႈ ဢမ်ႇၸႂ်ႈဝႃႈ မၼ်းမျၢတ်ႈလႄႈ မၼ်းမေႃလၢတ်ႈၸႂ်ႈ၊ ဢမ်ႇၸႂ်ႈ မၼ်းႁူႉလႄႈ မေႃလၢတ်ႈ ၸႂ်ႈဝႃႈ မၼ်းမျၢတ်ႈလႄႈ မေႃၸိူင်ႉၼႆၶႃႈ။ မၼ်းပဵၼ်ၵူၼ်းတုၵ်ႉၶၽႃႇသႃႇၵေႃႉၼႆႉလႄႈ မၼ်းၸင်ႇမေႃၶႃႈၸဝ်ႈ။ ပိူၼ်ႈမေႃ ပိူၼ်ႈႁတ်းတႃႇၶဝ် ႁဝ်းၶႃႈဢမၢတ်ႈၵေႃႈ မေႃႁတ်းဝႃႈၶႃႈၼႄႇ၊ ႁဝ်းၶႃႈႁတ်းဝႃႈၶႃႈၼႄႇ။ ယွၼ်ႉပိူဝ်ႈသင်လႄႈ ႁဝ်းဝႆႉၸွင်ႇလႆႈၵႂႃႇပဵၼ်တႃႇၼ ပဵၼ်သီႇလ ႁဝ်းၶႃႈၵေႃႈ မေႃလႃႈ ႁဝ်းႁႃမၼ်းသေဝႃႈၵေႃႈလူး ႁႃဝႆႉပႃးမိုဝ်းၸႂ်ႈၶႃႈ သီႇလၸူင်ၸႂ်ၵေႃႈၸႂ်ႈၶႃႈ။ ၵူၺ်းၵႃႈ မၼ်းၼႆႉ ၵူၼ်း သုၵ်ႉပလွၼ်ၸွၼ်ႈၸူဝ်ႈႁေလႄႈ လႅၼ်ႈႁႅမ်ႇ လႅၼ်ႈႁႅမ်ႇႁေလႄႈ မၼ်းဝႃႈၵႂႃႇ ၸဝ်ႈၵေႃႈဝႃႈ ၸႂ်ႈဝႆႉၼၼ်ႉၼႃႇ။ ၵူၺ်းၵႃႈ ႁဝ်းၶႃႈ သၢၼ်ၶတ်းဝႆႉ ၵႄႈၵႃႈဝႆႉ ၼိုင်ႈ ၼႃႈတၢင်း 7 လိူၼ်ပၢႆ 7 ဝၼ်းၼႆႉ ဢဝ်မိူဝ်းၵေႃႈ ဢဝ်မိူဝ်း ၵူၺ်းၵႃႈ တိူဝ်ႉၼွၵ်ႈၵေႃႈ ယႃႇသွင်ႇၼႂ်း၊ ပေႃးသွင်ႇၼႂ်း တၢမ်ႇတၢႆ။ တၢင်းၼွၵ်ႈၼႆႉ လုၵ်ႈႁိုဝ်ၵေႃႈ ပဵၼ်သင် ၼင်တိူဝ်ႉလႆႈ။ ပေႃးၼင်ၼႆ မႃးတိူဝ်ႉ ပေႃးလႆႈတႄႉ ၽီၵွၼ်ႇတေတူၺ်း၊ ၽီႁိူၼ်းတေတူၺ်း၊ ၽီၽႃတေတူၺ်း၊ ၽီသဝ်တေတူၺ်း၊ ၶိုဝ်းၽီႁၵ်းၶေႃးၶႃ ၶိုဝ်းႁၵ်းၶေႃးၶႃပႅတ်ႈ။ ပေႃးႁဵတ်းတႅၵ်ႈလႄႈ ပႆႇလႆႈ 7 လိူၼ် 7 ဝၼ်းၼႆႉ ၶႃလၵ်းလွမ်သမ်ႉၶႅပ်း လွပ်ႈလႅပ်ႈ လႄႈ ႁဝ်းဝႃႈ မိူဝ်ႈႁၼ်ၶၢတ်ႇၵၼ်ၵၼ်တႄႉ ႁႂ်ႈၽီႁၵ်းၶေႃး ႁႂ်ႈတၢႆၸေႃး တၢႆႁူ တၢႆၵႅမ် ပေႃးမၼ်းပူၼ်ႉယူႇ ပၢင်ႁဝ်းၶႃႈၼႆႉ ဝႆႉၵႃႈတၢင်းၼွၵ်ႈ လႆႈၵူႈဝီႈၵေႃႈလႆႈ ပေႃးတေလူင်ၼႃႈ ႁႂ်ႈၽူမ်ႇၽႃႈၸဵတ်ႉ ပေႃးတေတိုဝ်ႉမိုဝ်း တိုဝ်ႉ ပေႃးတေတိုဝ်ႉမိုဝ်း တိုဝ်ႉဝူင်ႈ ပေႃးတေတိုဝ်ႉတိၼ် ႁႂ်ႈတိုဝ်ႉဝူင်ႈ တၢင်းၼွၵ်ႈတၢင်းလူင် တၢင်းၼွၵ်ႈလႄႈတၢင်းလူင် တိူဝ်ႉလႆႈ ပႆၵၼ်ၼၼ်ႉ တိူဝ်ႉဢိတ်း ပေႃးတိူဝ်ႉဢိတ်း ၼၢႆးၼႃႇၶႃႈ။ လုၵ်ႈၶူၺ်ဢိူၺ်း ၵဝ်လႆႈၶွင်ႇၸၢင်ႈဝႃႈ ဢဝ်မႃးထွၼ်သၢၼ်ၶတ်းၵႄႈၵၢင်ဝႃႈၼႆ 7 လိူၼ် 7 ဝၼ်းဝႃႈ တိူဝ်ႉၼွၵ်ႈယႃႇသွၵ်ႈၼႂ်းၼႆဝႃႈ။ ဢေႃႈ ၼႆၼႃႇၶႃႈ ပေႃႈလုၵ်ႈၶူၺ် လႆႈလီ ပေႃးၵႃႈတႃႇ ၶႃႈတင်းယူႇ ယႃႇမႃးၵႃႈၼႃႈယူႇၵေႃႈ ၶႃႈတေယိူၼ်ႉဢဝ်ၶႃႈၵေႃႈ မိူဝ်းလုၵ်ႈယိင်းၵေႃႈ ၶႂ်ႈမိူဝ်းၵေႃႈ ဢဝ်မိူဝ်းၵူၼ်းၸပ်းၵူၼ်းၸွမ်းၼႆၵေႃႈ ဢဝ်မိူဝ်းၵူၼ်းမိုဝ်းၵူၼ်းၸႅင်ႈပၼ်ၼႆၵေႃႈ ဢဝ်မိူဝ်းလႆႈ။ ဢေႃႈ ႁိူၼ်းၶႃႈၶဝ် မၼ်းလဵၵ်ႉၼႃႇၶႃႈ သၢမ်ၵေႃႉၵေႃႈၼွၼ်းႁႃႉ ၵူၼ်းၼွၼ်းသွင်ၵေႃႉႁႃႉ ၼႆႁႃႉၼႃႇ တႃႇဢဝ်မိူဝ်းတေယိူၼ်ႉလႆႈၵွၼ်ႇၸႃႉ။ ၸႂ်ႈ လုၵ်ႈ မဵဝ်းၼၢင်းဢွၵ်ႇၶမ်းၼၼ်ႉ မဵဝ်းပိူၼ်ႈ မဵဝ်းမိုဝ်းၶဝ် မိုဝ်းၽၵ်းၸဝ်ႈလုၵ်ႈ ဢဝ်မိူဝ်းၶႃႈၸဝ်ႈၵေႃႉလႄႈ ႁဵတ်းသုမ်ႉမၼ်းပၼ်ၵႂၢႆးၼႆႉ ႁဵတ်းၸမ်ၵေႃႈ ႁဵတ်းၵႆႁိူၼ်းၼႆႉၼႃႇ။ ဢေႃႈ လဵဝ်ၶႃႈ ပေႃးမီးႁိူၼ်းၵႂၢႆးတီႈၼႆႉ ၶႃႈတေႁဵတ်းပၼ်ၼေႃႈ။ လဵဝ်မိူဝ်း ဢွၼ်ၵၼ်မိူဝ်းယဝ်ႉ သၢမ်ၵေႃႉ ယွင်ႈယႅင်း ယွင်ႈယႅင်း ၸွမ်းၸွမ်းၵၼ်မူၼ်ႈပျေႃႇ ဝႆႉတူၺ်းပိူၼ်ႈတူၺ်း ဝႆႉပိူၼ်ႈၼႂ်းဝၢၼ်ႈၼႂ်းဝဵင်းပိူၼ်ႈတူၺ်းၼႆ ၸႂ်ဢမ်ႇပျေႃႇ ၸႂ်လဵၵ်ႉလီၵႃႈၵဝ်ႇယဝ်ႉ။ မၢင်ၵေႃႉၵေႃႈ ပၢၵ်ႇဝႃႈ တႃႇတေယိူၼ်ႉလႆႈ ဢမ်ႇလီတႄႉၼႃႇ ဝႃႈတေႃႇ 7 လိူၼ် 7 ဝၼ်း တီႈၵေႃႈ ၽီတေႁပ်ႉၶေႃး ၵႅၼ်ႇတၼ်းၵၼ်သဵင်ႈၶူဝ်း ၵႅၼ်ႇတၼ်းၵၼ်သဵင်ႈသၢၵ်ႈဢဝ်ယဝ်ႉ။ မၢင်ၵေႃႉ ပွၵ်ႇဝႃႈ ဢမ်ႇပဵၼ်လႆႈယူႇ ၼႃႈတၢင်း 7 လိူၼ် 7 ဝၼ်း ယူႇၽႂ်ယူႇမၼ်း ဢမ်ႇမူၼ်ႈသိူဝ်းၸႂ် ဢမ်ႇမူၼ်ႈသိူဝ်းၸႂ်သၵ်းၶႃႈ။ တီႈၵေႃႈ လွမ်ႁဵတ်းလွမ်ပွင် တႄႉဝႃႈ ငၢၼ်းယႃႈ ႁဵတ်းၸိူင်ႉၵေႃႈ မၼ်းလႆႈပိူင်ႈလွင်ႈ ဢမၢတ်ႈလၢတ်ႈ တႄႉဝႃႈ လႆႈၶႃႈ ၶဝ်ပိူင်ႈယင်းလွႆး မၼ်းႁဵတ်းလႆႈ မၼ်းႁဵတ်းလႆႈ ဢဝ်မၼ်း မၼ်းႁဵတ်းလႆႈ မၼ်းပဵၼ်လႆႈ ထၢင်ႇလီၼႃႇ လုင်းၼေႃႈ မႃးၸွမ်းၼေႃႈ။ မႃးၽႅဝ်ႁိူၼ်းမၼ်းၵေႃႈ ၶတ်းၸႂ်ၸိူဝ်းၵျႃႉ ႁႃၶႃးဢေႃႈ လႄႈမႃးႁဵတ်းပၼ်သုမ်ႉဢႃႈ တီႈၼၢင်းၸိူင်ႉၶႂ်ႈလမ် ၸိူဝ်းၵႆဝႆႉဢေႃႈ။ မၢင်ၶမ်ႈမႃး ၼၢင်းၸိူင်ႉၵေႃႈ ၶွင်ၶဝ်ၽၵ်းၼႆႉ ဢဝ်ႁၢၵ်ႇမိူဝ်းၼမ်ၼႃႇ လူႉတဵမ်ငိုဝ်ႉတဵမ်ပႃ တေၵူႈၸိူဝ်ႉၵူႈမဵဝ်းၼႆႉ ဢဝ်မိူဝ်းၼမ်ၼႃႇ မိူဝ်းၶူဝ်မိူဝ်းၸွႆႈ မႃးလဵင်ႉၶႃၵိၼ်ၼႃႇ လႄႈၵေႃႈၼွၼ်းဢႃႈ။ ပေႃးမၼ်းၼွၼ်းၵေႃႈၼႆႉ ၽၵ်းဝၵ်းသမ်ႉ မီးတူဝ်ယွၵ်းဢႃႈ ၽိုၼ်လႃႈ သတ်းယွၵ်းဢႃႈ ၽိုၼ် မၼ်းႁူဝ်ပဵၼ်မၼ်းႁူဝ်မႆႉ ၽႃႈႁူမ်ႇဢႃႈ ၽႃႈဝႆႉၶၢတ်ႇ ပဵၼ်တွၼ်ႈပဵၼ်တႅၼ်း ၵေႃႈလႆႈၶၢတ်ႇ မၼ်းၶၢတ်ႇၸပ်းၵၼ်ၵေႃႈ မႅင်ႇၵၼ်ႁူမ်ႇၼၼ်ႉၼႃႇ ၼၢင်းႁွမ်ၼႃႇ သင်ႁွမ်ၼႃႇ ၵွင်းယွၼ်းၼူမ် ၵွင်းယွၼ်းၼူမ် ယွၼ်းၼူမ်ၼႃႇ ၼၢင်းဢဝ်ၽႃႈၸဵတ်ႉႁူမ်ႇၼႆႉ ပၼ်ၼူမ်ၼွၵ်ႈဝႆႉ ၵွင်းယွၼ်းယိပ်းမိုဝ်း ပိူၼ်ႈဢဝ်မႃးတိုဝ်းႁူမ်ႇၼႆႉ ၼူမ်ၼွၵ်ႈဝႆႉ လုၵ်ႉၶိုၼ်ႈ လုၵ်ႉလူင်း လုၵ်ႉၵႂႃႇလုၵ်ႉမႃး လုၵ်ႉၺႃးၼႃႈဢူၵ်း လုၵ်ႉၶိုၼ်ႈလုၵ်ႉလူင်း လုၵ်ႉလူင်းလုၵ်ႉၶိုၼ်ႈ ၼွၵ်ႈယင်းၼွၵ်ႈဝႆႉ လုၵ်ႉၵႂႃႇလုၵ်ႉမႃး လုၵ်ႉယင်းလူင်း ယိပ်းၼွၵ်ႈႁေ ယိပ်းၼွၵ်ႈ ဢႃႈ ဢိူဝ်ႈ ၼႆႉၵေႃႈယဝ်ႉ ၽီၶႂ်ႈႁွၵ်ႈၶေႃးၵေႃႈ ႁၵ်းလႃႈ ၸၢမ်ႇၸူၵ်း မၢၵ်ႇတုမ်ႇသင်သႂ်ႇၶႅပ်း မၢၵ်ႇတွမ်ၼၼ်ႉ ပေႃးမႃးႁႃလိၵ်ႈၼမ်ႉတွင်းပၢတ်ႇ ယႃႇၸူၵ်းၶႃႈ ယႃႇၸူၵ်းၶႃႈ ယႃႇၸူၵ်းပႃးတၢင်းၼႃႈ မိူဝ်ႈလဵဝ်ၼႆႉ ၶႃႈတွင်းတွင်းပၢၼ်သေၵမ်း။ ပေႃး 77 ဝၼ်း ၵၢင်ၸႂ်ၶုၼ်လီၼေႃႇ ၵၢင်ၸႂ်ၶုၼ်လီၼေႃႇ ၸၢႆးၶမ်းၸွင်ႇ ၶႂ်ႈသူႈၸွင်ႇသူႈ ဢူႈႁဝ်းလဵင်ႉၶႅၼ်ၶႃႈ ဢမၢတ်ႈၶဝ်ဝႃႈမႃးယဝ်ႉ။ ဝႃႈၵႃႈ ၶုၼ်လီၶမ်းၸၢႆးဢိူၺ်း ပီႈၸၼ်သိုၵ်းယၢမ်းၼႃႈ ၼၢင်းလီၸုင်ႁေႃၶမ်းသေၵေႃႈ ပေႃး 7 လိူၼ် 7 ဝၼ်းယဝ်ႉ ၸွပ်ႇဝႆႉၵေႃႈ မၼ်းမူၼ်ႈၸႂ်သိူဝ်း။ မိူဝ်ႈလဵဝ်ၼႆႉ ပီႈတေထွၼ်ၵေႃႈ ဢူႈၽီၵွၼ်ႇႁပ်ႉၶေႃး၊ ပီႈတေၽုၺ်ႇမၢၵ်ႇတုမ်ႇၵေႃႈ ယုမ်ႇၵေႃႈ ႁဝ်းၶႃႈ ဢမၢတ်ႈၼၢတ်ႈယဝ်ႉ ဢူႈၽီႁိူၼ်းမႃးႁၼ် ဢူႈၽီယႃႇၽႃမႃးတူၺ်း ဢၼ်ၼႆႉ ၸွင်ႇပၢၼ်ၶႃႈ ယႃႇပေၼၼ်သေၵမ်း ယႃႇပေၼၼ်သေၵမ်း တူၼ်ၶမ်းၼုင်ႈၶၢဝ်ၸဝ်ႈ ၸွင်ႇပၢၼ်ၸဝ်ႈ ၸွင်ႇပၢၼ်ၸဝ်ႈ မိုဝ်းၸဝ်ႈယႃႇယဝ်ႉမႃးၼႆႉ မိုဝ်းၸဝ်ႈယႃႇၶဝ်ႈမႃးၼႆႉ ၸွင်ႇပၢၼ်ႁိုဝ် ပေႃးလႆႈၶႃႈဢေႃႈ။ ၼွၵ်ႈဝႃႈၸုၵ်း တၢင်းၼႂ်းၼၢင်းၸွင်ႇပၢၼ် ၼေႃႈ ၼႆႉၸႃႉ ၼႆႉၸႃႉ ဢွၵ်ႇမႃး ၵူၼ်းၶႂ်ႈၸႃႉ ၼၢင်းဢိူၺ်း ၼၢင်းႁၵ်ႉပီႈယႃႉ 10 ပီၵေႃႈ ၼွင်ႉတွၼ်ႈမႃ 5 ပီ ၼွင်ႉတွၼ်ႈၸဝ်ႈ မိူဝ်ႈလဵဝ်ၼႆႉ ႁိုဝ်ၼၢင်းဢိူၺ်း ဝႆႉၸႂ်ဝႆႉၶေႃးႁၵ်ႉပီႈ ၼေႃႈ ဝႆႉၸႂ်ဝႆႉၶေႃးႁၵ်ႉပီႈလႄႈ ႁၵ်ႉၵေႃႈၶႃႈလူး ႁၵ်ႉၵေႃႈၶႃႈလူး။ သုတိဢမၢတ်ႈၶဝ် လၵ်ႉမႃးလူး တိူဝ်ႉလွၵ်ႇယႃႇသွၵ်ႈၼၼ်ႉ မၼ်းၼႆႉ ၵေႃႉၶႂ်ႈမႃးၸဝ်ႈ ၵေႃႉၵႂႃႇၵတိၸူႉဢေႃႈ၊ ၵူဝ်ၽီႁိူၼ်းမႃးတူၺ်းဢေႃႈ၊ ၵူဝ်ၽီၽုၺ်ႇၸႂ်ၶႃႈမႃးလွမ်ဢေႃႈ၊ ၸႂ်ႁွင်ႉပၢၵ်ႇၶႃႈ ပုၼ်ႈလုၵ်ႉ ပုၼ်ႈၼွၼ်း ပုၼ်ႈလုၵ်ႉ ပေႃးပုၼ်ႈလုၵ်ႉမႃး ဢၢင်ႈပၢၵ်ႇတၢင်းၸၼ်ၶိုၼ်ႈ ၼၢင်းၸိၼ်ဝႆႉ တွင်းပၢၼ်ႇၶႃႈ တွင်းပၢၼ်ႇၶႃႈ ယႃႇၽုၺ်ႇတၢင်းၼႃႈၶႅၼ်းဢေႇၵမ်း။ ၶုၼ်လိၼ်ၼႆႉ ၸွမ်းၶမ်းဢိူဝ်ႈ ယိူၼ်ႉတေႃႇၼွင်ႉဢိတ်းၼႃႈ ၵေႃႈပီႈဢဝ်တၢႆဢေႃႈ ၵေႃႈပီႈဢဝ်တၢႆ ပေႃးပီႈတၢႆၼႃႈ ပဵၼ်မႄႈမၢႆႈ ဢၼ်ၼႆႉ ယႃႇႁႂ်ႈပဵၼ်ငၢႆႈၵမ်းၶႃႈ တွင်းပၢၼ်ႇၶႃႈ ႁတ်းတိုၵ်းၶိုၼ်ႈ ပုၼ်ႈလုၵ်ႉၼွၼ်း ပုၼ်ႈလုၵ်ႉ ဢဝ် ဢူၺ်း ဢဝ်ၵေႃႈႁုတ်းၶဝ်ႈ ပႅၵ်ႇႁႂ်ႈၵူၼ်းလႂ်ၵူၼ်းႁၢပ်ႇၶဝ်ႈ ဢိူဝ်ႈ ႁဵတ်းႁိုဝ်ၸႂ် ၶူဝ်သၢင်ႇ ၶူဝ်သၢင်ႇ ၶုၼ်လုၵ်ႉ ၶုၼ်လုၵ်ႉ ၼႂ်းၸႂ်ၼေႃႈ ႁၼ်ၸႂ်ၼႃႇ ၼၢင်းဢိူၺ်း ၼႆဝႃႈ တၢဝ်ႉမီးထိုဝ်ဢႅင်ႇဢႅင်ႇ တၢဝ်ႉမီးတႅဝ်တၢႆ ဝႃႈၸႂ်သႅင်လီၼွင်ႉ သႅင်လီၼူၼ်း ၶဵဝ်ၼႃႈၶဝ်ႈၶေႃးလႄႈ ပီမႂ်ႇၼႃႇယဝ်ႉ။ မဵဝ်းၼႆႉၼၢင်းဢိူၺ်း မဵဝ်းၼႆႉၼၢင်းဢိူၺ်း လႆႈၵၼ်ၵေႃႈဢမ်ႇလႆႈၸၢမ် လႆႈၶၢမ်ႇပဵၼ်ဝုတ်ႉတိၵႃႇ ပိပႃႇၵၵျႃႇမႃႇ ႁဵတ်းတီႈႁဝ်းၸၢႆး မိူၼ်ပိူၼ်ႈတူၵ်းမွင်ဢလႆ ၼၢင်းဢိူၺ်း ပီႈဢိူၺ်း ၶၢၼ်ၸႂ်ၼႃႇၼၢင်းဢိူၺ်း။ ႁဝ်းပီႈတိူဝ်ႉၼၢင်းၼႃႇ ၼႆႉ ပီႈၸၢႆးဢႃႇၵႃႈယဝ်ႉဝႃႈ ဢူဝ်း သေလႃႇ ပီႈဢဝ်ၼႃႇ တွင်းပၢၼ်ႇၶႃႈ တွင်းပၢၼ်ႇၶႃႈ ပေႃးတေမႃးၼုမ်ႇၼႃႈ သင်ၼႆ ႁူမ်ႇၽႃႈ လႆႈၼုမ်ႇတွၵ်ႇဝႆႉ ဝၢင်းလိုၵ်ႉၼၢမ်ႇၸႂ်ၵၼ်လႆႈ ပေႃးတေၸၼ်ၼၼ်ႉလႄႈ ၼႃႈတွင်းပၢၼ်ႇ မၼ်းၵေႃႈ ၸင်ႇတၢင်ႇဝႆႉယူႇၼွၼ်း မၼ်းၶႃႈ ဢႃႇယု တီႈၼႆႈ မၼ်းမႃးၼႆႉၼႃႇ ပေႃးယူႇမႃး ၵေႃႈဢမ်ႇလႆႈတိုဝ်းမီး ပေႃးဢမ်ႇပႆ ၵေႃႈၼၼ်ႉၵေႃႈ ဝႃႈ မိူင်းတေလႅင်းမႃး ၼၢင်းဢီးလူၸႂ်မၼ်းၼႃႇ မႃးႁဵတ်း ၶွင်ပၼ်ႁူမ်ႇၶဝ်ႈၵေႃႈ မၼ်းႁူမ်ႇမႃး ႁူမ်ႇဝႆႉယဝ်ႉၵႂႃႇၼၼ်ႉၼေႃႈ။ ပေႃးၼၢင်းႁူမ်ႇပၼ်မၼ်း ဢီးပႅတ်ႈယဝ်ႉၼႃႇ။ ၼၢင်းဢီးလူမၼ်း ဢႃႇ ၸိူင်ႉၼႆၼေႃႈ ၼေႃႈ ၼေႃႈ။ မၼ်းၵေႃႈၵၼ် တုၵ်ႉၶမႆႈၸဝ်ႈတင်းၶိုၼ်း။ မိူဝ်ႈလဵဝ်ၼႆႉ မိူင်းၵူၼ်းတေလႅင်းၵႆႇၵေႃႈ တေၶၼ်ၶဝ်ႁၼ်ၼႆႉ မၼ်းဢၢပ်ႈၶၼ်ၸႂ်မၼ်းၼႃႇ ဝႃႈမၼ်းၵေႃႈ ၵွင်ႈလင်တေႃႇၵဝ် ပၼ်မၼ်းဢဝ်ယဝ်ႉ ပၼ်မၼ်းဢဝ်ယဝ်ႉ။ ဢူဝ်ႈ ၶႃႈမႃးၼင်ႈၶိုၼ်းၵေႃႈ တိုၼ်းလႆႈတိုၼ်း မိူဝ်ႈလႅင်းမႃးၼႆႉၵေႃႈ တိုၼ်းလႆႈၵႂႃႇမႃးၵႂႃႇ ၵုမ်ႇၵႃႈသင် ဢၼ်ၼႆႉ ၵုမ်ႇဝႃႈၼႃႇ ပူၼ်ႉၶိုၼ်ႈၵႂႃႇၶိုၼ်းၼႃႇ ပူၼ်ႉၶိုၼ်ႈၵႂႃႇၶိုၼ်းၼႃႇ မၼ်းၶၢၼ်ႉၸႂ်မီးမွၵ်ႈႁႂ်ႈ 10 ၶိုၼ်းၼေႃႈ ၸႂ်လႄႈဝႃႈ ႁိုဝ်ၼၼ်ႉၵေႃႈ သဵဝ်ႈၵေႃႈ မီးၽူႈၼမ်မႃး ပေႃးၵႃႈႁိုဝ်ၵၼ်ၼႃႇ ပေႃးၼွၼ်းၵၼ်မႃးၵေႃႈ ၵႃႈႁဵတ်းၼၼ်ၵေႃႈ လႆႈ 4 လိူၼ်ၼေႃႈ။ ပေႃးလႆႈ 4 လိူၼ်မႃး ၵမ်းၼႆႉ ပေႃႈမႄႈၶဝ် သမ်ႉၶႆႈ သမ်ႉၵႂႃႇႁၼ်ဝႆႉ ၽီၶႂ်ႈၸႂ်ႉၵႂႃႇသေ ၽီၵႂႃႇႁၼ်ဝႃႈ ၸၢႆးဢိူၺ်း ၸၢႆး ၸၢႆးဢိူၺ်း ၸၢႆး လုၵ်ႈသင်ႁၢႆဢၢႆႈယႂ်ႇ ၵမ်းၼႆႉ မႂ်းၵေႃႈ မႃးပဵၼ်ၼႃႈႁိူၼ်းထႅင်ႈမႂ်ႇမႂ်ႇ မီးလုၵ်ႈမီးမေး ပဵၼ်ႁိူၼ်းပဵၼ်မေး ၵမ်းၼႆႉ ပေႃႈၵေႃႈမႃးယွၼ်းၵိၼ် မႄႈၵေႃႈမႃးယွၼ်းၵိၼ် တီႈၼႆႈ ၽႂ်ၸၢႆးဢိူၺ်း ႁႃပၼ်တၢင်းၵိၼ်လၢႆလၢႆမဵဝ်း ၵႅတ်ႇသုတ်းယူႇလႄႈ ပေႃႈၶႂ်ႈၵိၼ်တႄႉၵိၼ်ဝႃႈ မႄႈၵေႃႈၶႂ်ႈၵိၼ်တႄႉၵိၼ်ဝႃႈ ၶႂ်ႈၵိၼ်ၵူႈလေႃးယႃႈလႄႈ ဝႃႈ ဢေႃႈ လုၵ်ႈဢိူၺ်း မႂ်းၵေႃႈမီးႁိူၼ်းမီးယေးဢႃႈ မီးမေးဢႃႈလူး မႃးမႅင်ႇပေႃႈမႄႈၵိၼ်ၵိၼ်ၼႃႇ ၼေႃႈ။ ၶဝ်ယၢၵ်ႇၵူဝ်လဵင်ႉဢဝ်ၼႆႉ လဵင်ႉဢဝ် လဵင်ႉဢဝ် လဵင်ႉဢဝ်ၼေႃႈ လီသုတ်းၵႂႃႇ ၼၼ်ႉလႄႈ မၼ်းဢမ်ႇၸႂ်ႈႁိုဝ် ပေႃႈမႄႈမႃးယွၼ်းၵိၼ်ၼၼ်ႉၵေႃႈ ၽိူဝ်ႇၼွၼ်းတိုၼ်ႇမႃး မိူဝ်းလဵင်ႉဢႃႈ မၼ်းလုၵ်ႉၼင်ႈဢိင်ၽၢႆလႄႈ ႁႆႈဝႃႈ ၵမ်းၼႆႉ ႁႆႈသႅတ်ႉ သႅတ်ႉယဝ်ႉၼႃႇ လႆႈ 4 လိူၼ်လူးၼေႃႈ။ ၼၢင်းမၼ်းထၢမ်ဢႃႈ ဢေႃႈ ပီႈၶုၼ်ၶမ်း ႁႆႈဢဝ်ၼမ်ႉတႃယမ်းတူၵ်းယူႇဢႃႈ ဝႃႈလႃႈ လႆႈၵၢၼ်လဵင်ႉလႆႈဝႃႈ ၵွတ်ႇၶိုၼ်ႈပီႈဢဝ်မႆႈၸႂ်ၶေႃးႁိုဝ်ၼေႃႈ။ ဢမ်ႇၼၼ်ၵေႃႈ ဢမ်ႇႁၵ်ႉတႄႉႁၵ်ႉဝႃႈယူႇၼေႃႈ။ ယၵ်ႉၶိုၼ်ႈၼႃႈတႃပီႈၵႅၼ်ႇႁၢင်ႈ ၼမ်ႉတႃယွတ်ႇလႆလူင်း ဝႃႈလႃႈၵေႃႈ လႆႈ 4 လိူၼ်တဵမ်တဵမ် ၵၢင်ၸႂ်ၼႂ်းၶေႃးၶုၼ်ႁဝ်း ပဵၼ်ဢသင်ၵႅၼ်ႇငဝ်ႈသူင်ႇလႄႈ ၼမ်ႉတႃယွတ်ႇလူင်းၶႃႈ။ ထႅင်ႈ 3 လိူၼ်ပၢႆ 7 ဝၼ်းမႃးယဝ်ႉ တၢင်းသူတၢင်းလႆႈပွင်ပၼ် လႆႈပွင်ၵၼ်ႁူမ်ႈပျေႃႇယဝ်ႉ။ ၵူၺ်းၵႃႈ ယိူၼ်ႉယဵၼ်ႉမႃး 4 လိူၼ်ယဝ်ႉ ပီႈသဝ်ၼမ်ႉတႃလေႃႇ ပဵၼ်ဢၵျွင်းၸိူင်ႉႁိုဝ်မႃး ၸၢမ်းလၢတ်ႈၼႄပျႃး။ ၼၢင်းဢိူၺ်း ၼၢင်းဢိူၺ်း ၸဝ်ႈဝႃႈ ၶႂ်ႈၵွတ်ႇဝႃႈ ၸိူင်ႉၼၼ်ၸိူင်ႉၼၼ်လႄႈ ႁဝ်းဢမ်ႇလႆႈၵွတ်ႇ ႁဝ်းႁႆႈၸႂ် ၼၢင်းဢိူၺ်းၼၢင်း။ မႆႈၸႂ်ႁဝ်းပေႃးၽႅဝ်ၵႆၼႆႉ မႆႈၸႂ်ပေႃးၽႅဝ်တီႈၼႆႈယဝ်ႉ။ မႆႈၸႂ်ႁဝ်းၶႃႈလႃႇပီႈ မိူဝ်ႈယူႇမိူင်းႁဝ်းၵေႃႈ ပေႃႈမႄႈၵဝ်ၼႆႉယဝ်ႉ ယွၼ်းၵိၼ်လူႇသေႇသေႇၼႆႉယဝ်ႉ။ ၶမ်ႈဝႃးမႃးယွၼ်းၵိၼ်ႁဝ်းထႅင်ႈဢိူဝ်ႈသူ သူပေႃႈမႄႈႁဝ်းတၢႆၼႆႉ မႃးယွၼ်းၵိၼ်ႁဝ်းဢိူဝ်ႈ။ ပေႃးၸိူင်ႉၼၼ် ပီႈႁဝ်းၶဝ် ဢမ်ႇႁႅၼ်းသွမ်းပၢၼ်းပၼ်ၼႃႇ ဢမ်ႇႁႅၼ်းလူႇႁႅၼ်းတၢၼ်း ဢမ်ႇႁႅၼ်းပူႇၸႃႇပၼ်ၶႃႈပီႈ မၼ်းမီးငိုၼ်းၼၼ်ႉၼႃႇ ႁဝ်းၽၢၼ်ၼႃႇ ၼႃႇ။ ပေႃးၼၼ်ၼႆ ႁဝ်းၶႃႈႁႅၼ်းလူႇပၼ်ၼႆ ၶဝ်မႃးၶႃႈယဝ်ႉ။ ပေႃးၼၼ်ယဝ်ႉ ဢဝ်ၵၢင်ၸႅင်ႈၼႃႇၼႆၵေႃႈ ၶၢႆၶႃႈလႄႈ လႆႈၵေႃႈ ဢဝ်ၶၢႆမႃးလႃႈ ႁဝ်းႁႅၼ်းပူႇၸႃႇပၼ်ၶဝ်ဢေႃႈ။ မၼ်းၵေႃႈၸူမ်းၼႃႇ ပႃးၵၢင်ၸႅင်ႈလိူၼ်ဝႃႈ ၵႂႃႇထၢမ်မၼ်း ၶၢႆသထေးဢွၼ်ႇလႃႈ။ ဢေႃႈ ပႃႈသထေးဢွၼ်ႇႁဝ်းၶႃႈ ၶႃႈၶဝ်မႃးၶၢႆ ဢၼ်ၼၢင်းတိုဝ်းမႃးၶႃႈၼႆႉ တိုဝ်းၶႃႈ ႁူႉၸၵ်းၶႃႈၼႆႉ။ ဢေႃႈ လၵ်ႉၸွပ်ႇၵၢင်သႅင်ဢၢႆႈၼႆႉမႃး ၵွင်ႈပေႉၵၢင်လႆႈ ၵွင်ႈပေႉၵၢင်လႆႈ ဢဝ်ၵႂႃႇတၢင်ႇတီႈလႃႈ ယုၵ်ႉတၢင်ႇဢူၺ်း ပၼ်တီႈၼႃႇ။ ဢေႃႈ သထေးဢွၼ်ႇၼႆႉ သမ်ႉပႃးပေႉၵၢင်ၼႆႉ ပၼ်ႇငိုၼ်းသထေးလူင်မႃး။ ဢေႃႈ ပႃႈသထေးႁဝ်းၶႃႈ မီးဢေႃႈၶႃႈ မီးၵႂၢင်ႈသႅင်ဢွၼ်ႇ ဢၼ်ဝႃႈၼၼ်ႉၼႆႉ ပေႃးသထေးၵေႃႈ ၶဝ်ၶႃႈပႆ မႃးၶၢႆပၼ်မၼ်း ပေႉၵၢင်ၶဝ်ဝႃႈ ၼႆဝႃႈ ၶၢႆသထေးလူင် တီႈဝႃႈ မဵဝ်းလီၼႃႇ ဢဝ်ဝႃႈ တီႈသထေးမႃးတူၺ်း ၸဵတ်းတီႈၵေႃႈ ၼႆႉမေႃလႃႈ ဢလူဝ်းၼေႃႈ ပေႃးပဵၼ်ၶွင်ပိူၼ်ႈၼႆ သမ်ႉဢမ်ႇလီၼႆ ပိူၼ်ႈၶွင်မၼ်း မၼ်းၶႅမ်ႉၼႃႇ။ ပိူၼ်ႈၶွင်ပိူၼ်ႈၼႆႉ ၵႃႈမီးဝႃႈ ပိူၼ်ႈၶွင်မၼ်း ၵႃႈၶိင်းၵႃႈယႂ်ႇၼၼ်ႉၼႃႇ။ ၶွင်တီႈသထေးလူင်ၼႆႉ မေႃႁဵတ်းမေႃၵႃႉ ႁဵတ်းလုၵ်ႈၶၢႆသွင်ဢၼ် လုၵ်ႈၶၼ်သွင်သိူင်း လီလဵၵ်ႉပႅတ်ႈၵူၼ်းမိူင်းၵေႃႈ မၼ်းမေႃၼႃႇ။ ပေႃးပိူၼ်ႈမႃးတႅၼ်း သမ်ႉၵွၵ်းယႂ်ႇတူဝ် ပေႃးလူႇၵၼ် ပိူၼ်ႈၵွၵ်းတႄႉ မၼ်းသႂ်ႇၼႆ။ ၶွင်မၼ်း မၼ်းမိူၼ်ၵၼ်ၼႃႇ သထေးၼေႃႈ။ သထေးဝႃႈ တႄႉၵူၼ်းလီလူး ၼၼ်ႉတီႈပိူၼ်ႈ။ သထေးလူင်ၼႆႉ ၵူၼ်းၵျႃႉလူး။ ၵျႃႉမၼ်းၼၼ်ႉၼႃႇ။ ၵျႃႉၵႃႈလႂ်မၼ်းၼႃႇ။ ဢၢႆႈၵၢင်သဵင်ၼၼ်ႉ မၼ်းလီဝႆႉ တၵ်းႁႃႈပျႃးၼေႃႈ။ ဢေႃႈ ၵႆႇၵေႃႈ ၶႃႈၶၢႆၶႂ်ႈဢႃႈ။ ဢူႈမႄႈၶႃႈ ၶၢႆမႃးယွၼ်းၵိၼ် ၶႃႈလႆႈမႅၼ်ႈပၼ်ဝႃႈ ဢေႃႈ။ ႁႃႈပျႃး ပၼ်ႁႃႈပျႃးဝႃႈ သဵင်ၵုင်ႇမိူင်းလူင် ႁႃႈပျႃးၼႆႉၼေႃႈ။ ဢဝ်မႃး ႁႃႈပျႃးမႃး တေႃႇလဵဝ် ဢီႈမီးမႃးလႆႈၵေႃႈလႆႈသူဝႃႈ ၶႃႈလႆႈလႆႈမိုၼ်ႇလႆႈသႅၼ်ယူႇ သဵင်ၵုင်ႇမိူင်းလူင်။ ဢေႃႈ လႆႈမႃးႁႃႈပျႃးၼႆႉၼေႃႈ။ ဢေႃႈ ႁႃႈပျႃးၵေႃႈ ပေႃးၶႃႈလႄႈ မၼ်းၼၼ်ႉၼေႃႈ။ ပေႃးသူမႄႈသူၵေႃႈ လႆႈၸၢင်ႈၵႂႃႇဝႃႈၼႆလႄႈ မႄႈသိုပ်ႇႁွႆႈၸႂ်ၶၢင်ႈ သိုပ်ႇၸႂ်ၶၢင်ႈ ၸႂ်လႄႈ ပီႈဢဝ်ႁႅၼ်းမိုၼ်ႇၵၼ် ပေႃႈမႄႈသူၼႆႉ မၼ်းမႄႈသုမ်းႁိူၼ်းၶဝ်ၼေႃႈ။ မႄႈဝၼ်းၶဝ်ၵႂႃႇၵႂႃႇဢေႃႈ။ မိူဝ်ႈၵူႈပွၵ်ႈ ၶဝ်ႈသၢၼ်သင်ၵေႃႈ မၼ်းပႅၵ်ႉလႆႈၸဵတ်းၸေႃးဢႃႈ။ ၶဝ်ႈသၢၼ်ၵေႃႈ တႃႇသိုဝ်ႉၶဝ်ႈသၢၼ် ပႅၵ်ႉလႆႈၸဵတ်းၸေႃး တေမႃးၵွႆးလူး ၵမ်းၼႆႉ မၼ်းၵေႃႈ ပၢင်းယႁၢၼ်းသင် ၶၢႆတႃႇၸဵတ်းပႃးဝႃႈ။ သမ်ႉၵႂႃႇပၢင်းဢဝ်တြႃးမႃး ႁဵတ်းငၢၼ်းငၢၼ်း လႆႈမႃးၽတ်းမႃးႁေႃးဢႃႈ။ ပေႃးၶမ်ႈမႃး ၵူၼ်းမႃးၵိုမ်းၼမ်ၼႃႇ ၵၼ်မႃးထွမ်ႇတီႈထွမ်ႇတြႃး တီႈၼႆႈ ၶဝ်ၵေႃႈၶႅင်မႃး ပေႃးၸိူင်ႉၼႆမႃး ႁေႃးဝႃႈ ၼမေႃး တသ်ႉသ ၽၵဝတေႃး ၼႆၵေႃႈ ယဵၼ်းပဵၼ်ၽၵ်းၸေႃး ၽၵ်းတူမ်ႈ ၽၵ်းသူမ်ႈ ၽၵ်းၶႅင်၊ ယဵၼ်းပဵၼ်တႅင်လူႇတႅင်သၢၼ် ၼူၺ်ႉသႃႇပႃႇၸိၼ်ႇ ၼင်ၵူႈပၢဝ်ႇႁူငၢင်းလႄႈ တီႈတီႈၸွတ်ႇၸွတ်ႇ တဵမ်ၵွတ်ႇတဵမ်တပ်းလႄႈ ဢဝ်တီႈဢူႈမႄႈၶဝ်ၵေႃႈ မဵဝ်းဝႃႈၼႆ။ ၸွမ်းၽူင်း ၽူင်းၵေႃႈ လႆႈၶႃႈၶႃႈ ၼိုင်ႈၵိၼ်ၼႃႇ။ တၢင်းၵိၼ်ၼႆႉ ႁႃတႄႇၼႃႈမေႃႈဝႆႉ ပေႃးလႆႈၵိၼ်ၸွမ်းၽၵ်းၵႅင် ပေႃးလႆႈၵိၼ်ၽၵ်းၵႅင် ၽၵ်းၽိူၵ်ႇၶဝ်ၼေႃႈ။ ၸင်ႇဝႃႈ ၼေႃႈ မိူဝ်ႈၽုၵ်ႈမႃး ပႃးမုၼ်ၸဝ်ႈမႁႃႇဢၼုတႃႇၼ ဢၼုတႃႇႁိူၼ်းယၢပ်ႇၼမ်ႉၽမ်ၸဝ်ႈဢဝ်ဝႆႉ။ ပေႃးမုၼ်ၸဝ်ႈၶဝ်ႁေႃးမႃး ႁေႃးမႅတ်ႉတႃႇၵႃႇရိယႃႇၼႆၵေႃႈ ၵႃႇရၼီႇယႃႇၼႆၵေႃႈ ၵေႃႈမႃးႁဵတ်းပဵၼ်သိူဝ်ႈၽႃႈၶူဝ်းလဵင်း မၢၵ်ႇဝႅၼ်ၵႅၼ်ႁူ သၢႆၶေႃးမွင်းၶူၺ်း ၶူဝ်းၵူၼ်းၸၢႆး ၶူဝ်းၼႆႉ လႆႈၽုၵ်ႇသႂ်ႇ ၽုၵ်ႇသႂ်ႇဝႃႈၵမ်းၼႆႉ လႆႈၼိူဝ်ႉလႆႈဝႆႉယဝ်ႉ သၢၼ်လႆႈလိၼ်လႆႈတႄႉ ၵမ်းၼႆႉ ၵုင်ႇတႃႇၼၼ်ႉ လူႇပၼ်ႇၼႆႉ ၵျႃႉတႄႉၼေႃႈ။ ၵေႃႈမႃး ၵူၼ်းမိူင်းၵူၼ်းၵၢင်ၼႃႇ မိူဝ်ႈလဵဝ်ၼႆႉ လေႃးၵၵမ်ႇၽႃႇလူင် ပုတ်ႉထသႃႇသၼႃႇၼႆႉ တေဝႃႈ ပေႃးတၢႆၼႆႉ ပေႃးယူႇတၢင်းလင် လႆႈႁႅၼ်းပၼ်တၢၼ်းပၼ် ၵုသူဝ်ႇမၼ်းလႆႈၸၢင်ႇၼေႃႈ လႆႈၸၢင်ႇၼင်ႇၵၼ်ၼႆဝႃႈ။ ဝႃႈ ပေႃးလႆႈတၢၼ်းပၼ်ၶဝ်ၼႆ ၶဝ်ၵေႃႈမႃးတုၵ်ႉၵိၼ်ႁဝ်း ယွၼ်းၵိၼ်ႁဝ်း ၼႆဝႃႈၼေႃႈ။ ပေႃးႁဝ်းဢမ်ႇႁႅၼ်းပၼ်ၼႆ ႁိုင်ၼၢၼ်းၼၢၼ်းမႃးယွၼ်းယဝ်ႉ ႁိုင်ၼၢၼ်းမႃးယွၼ်းယဝ်ႉၼႆ ၶဝ်လိုမ်းဢုၸႃႇပိတ်ႉၸေးၶဝ်ၼၼ်ႉၼႃႇ။ မေႃသတေႇၸိူဝ်းၼၼ်ႉ ပေႃးႁႅၼ်းပၼ် မၼ်းၸၢင်ႈႁၢႆၵႂႃႇ။ ၵေႃႈလႆႈ ၶႃၽူဝ်မေး ၼွၼ်းဝႃႈၼႃႇ တၵ်းၶိုၼ်းၼပ်ႉလူးၼေႃႈ ၽီမႃးပွၵ်ႇ ပွၵ်ႇႁႃမႆႈ ၼႆဝႃႈ ၶိုဝ်းသွင်ၵေႃႉ ၽူဝ်ၵေႃႉမေး ၶဝ်ၵေႃႈ ပူၼ်ႉသႅၼ်ၽေးၵၢင်လၢၼ်ႇဢဝ် ယၢၼ်သေၶူင်းၵၢဝ်ႇ တီႈ ၸႄႈၵၢင်ၾႃႉ လၢႆၵၢၼ်ႇ မိူဝ်းသင် မိူင်းၽီယဝ်ႉၼႃႇ ႁဝ်းမႃးယွၼ်းၵိၼ်ဢဝ်ၵမ်းၼႆႉ ႁဝ်းပူၼ်ႉတုၵ်ႉၶိုၼ်ႈသုၵ်းလႄႈၵေႃႈ ယိၼ်းၶိုၼ်ႈၾႃႉၶူင်းမွၵ်ႇဝႃႈ ဢႃႇ ၽူဝ်မေးၵေႃႈ ပိၼ်ႇမႃး သူဝႃႈသူ မိူဝ်ႈၵႆႈ ပေႃႈမႄႈသူမႃးၼေႃႈ သူႁၼ်ၼႃႇ ၵေႃႈသူၽၼ် ၽၼ်ၶွင်ၵူၼ်းၼႆႉဝႃႈ ဢဝ်မိူဝ်းတၢင်းၼိူဝ် လီၼိူဝ်ၼႃႇ ၵေႃႈမႃးယွၼ်းၼၼ်ႉၼေႃႈ။ ယဝ်ႉ ပေႃးဝႃႈယူႇပၼ်ႁူႉပၼ်လဵဝ် ၵေႃႈ ၵေႃႈမႃးဢၢႆၵႂႃႇတၢင်းႁွင်ႇ ၵႂႃႇႁူၺ်ႈတၢင်းႁွင်ႇၼႆႉ ၵႂႃႇၺႃးမႃးႁိၼ်ၼႆႉ ပဵၼ်သႅင်လၢႆလၢႆ ႁိၼ်လိူင်ပဵၼ်သဵင် လိူင်ပဵၼ်သႅင် လိူင်သႅင်လႅင် သႅင်လမ် သႅင်လဵင် သႅင်လၢႆ မီးၵူႈတီႈ သႅင်မၼ်းမီး သႅင်မဵဝ်းၼႆႉ သႅင်မဵဝ်းၼႃႈ ၵႃႈယႂ်ႇၶၼ်လူင် ၵၢင်ၶမ်ႈမႃး မၼ်းၵေႃႈမႃးလုၵ်ႉ သႅင်လႅင်ၵျၢင်ႉၵျၢင်ႉ ႁွပ်ႇလူင်းမႃး မၼ်းဢၢၼ်းမႃးႁဵတ်း ဢၢၼ်းမႃးဢဝ်ႁဵတ်းၼႆၼႃႇၶႃႈ။ မႃးထိမ်ႈၶိုၼ်ႈၸၢၼ်းၶႃႈလႃႈ ဢၼ်ၼႆႉဝႃႈ ၵူၼ်းလၢတ်ႈၼႃႇဝႃႈ မႄႈတူၺ်းဢဝ် ဢလူဝ်း ၵူၵေႃႈလႆႈပိူၼ်ႈဝႃႈ မၼ်းၽၢၼ်လီၽၢၼ်ၼႃႇၼႆႉ မၢၵ်ႇႁိၼ်လူင်ပဵၼ်သႅင်ၵိုင်ႇမိူင်းၼႆႉ ဢူႈၵေႃႈမီးဢမ်ႇတၼ်းၼႃႇ ႁႂ်ႈပေႃး ၵျႃႉတီႈၵျႃႉလူင်ၼႆႉ ဢူၺ်း ဢဝ်ၵူၼ်းၼႆႉ ၽိတ်းယဝ်ႉ ၽိတ်းယဝ်ႉ တၢင်းဝႃႈမၼ်းဢၢပ်ႇၼမ်ႉမႃး ၸူဝ်ႈ ယင်းဢႃႇ သူၸိုဝ်ႈဢၢင်ႈၸၢၼ်း သူဢၼ်ဢဝ်ယၢင်ႇၼၼ်ႉၼႃႇ ႁဵတ်းၼႆၼႃႇၶႃႈ။ ဢူၺ်း သဵင်ၵိုင်ႇမိူဝ်းသူၼႆႉ မိူၼ်လႃႈၽႆးယၢင်ႇဢႃႈ။ ပေႃးၼၼ်ၼႆ ပဵၼ်သဵင်ဢႃႈ ႁူၺ်ႈတၢင်းႁွင်ႇ ပဵၼ်ပိၵ်ႉယူႇၼၼ်ႉ။ ပေႃးမီးၵေႃႈ ဢဝ်မိူဝ်းၵုၵ်ႉ မိူဝ်းၵုၵ်ႉပႃးၶႃထၢၼ်ႇ ဢူၺ်း ပႃးၵႃႈၼိုင်ႈၵႂႃႇတေႃႉ ၼိုင်ႈၵေႃႉ တၼ်းမၼ်းၸဵတ်းပွၵ်ႈ ၸဵတ်းပွၵ်ႈ ၶႃတေႃႉတၢၼ်ႇပိူၼ်ႈ ပဵၼ်ပိၵ်ႉ ပေႃးလႆႈမႃးၽၢၼ်ႇတိၵ်းတိၵ်း ပၼ်ၽၢၼ်ႇ ယဝ်ႉ ပေႃးထႅင်ႈလိူၼ်မႃး ၵႂႃႇၼၼ်ႉဢွၵ်ႇ ဢွၵ်ႇၵႂႃႇၼၼ်ႉဢွၵ်ႇ မိူဝ်ႈႁူၺ်ႈၼၼ်ႉဢွၵ်ႇ သမ်ႉၵႂႃႇႁၼ်ၶမ်းလၢႆလၢႆ မႃးႁိၼ်ၶမ်းမႃးၵမ်းၼႆႉ ႁူၺ်ႈယႂ်ႇ ႁူၺ်ႈၼွင် တႅင်ႈယႂ်ႇ တႅင်ႈလူင် ယွင်ႈၵေႃႈတေပဵၼ်ၼၼ်ႉၼႃႇႁေး ယႃႇ ၶမ်းမႃးႁွပ်ႇၵေႃႈ မႃးပၼ် မႃးထိမ်ႈၼႂ်းၶိုၼ်ႈၼႂ်းၸၢၼ်းႁႅင်းၼႃႇ ၽြႃးလႄႈ ၼႆႉတူၺ်းႁူ ၶမ်းလႆႈႁွပ်ႇၶမ်းမႃးလႃႇၼႆၼႆၼေႃႈ။ ပေႃးမႃးၵမ်းၵေႃႈ လႆႈထၢမ်သဵင်ႈတီႈဝႃႈ ဢီႈသင် ထၢမ်မႃး ယဝ်ႉမႃး ၸူဝ်ႈ ဢၼ်သူႁွပ်ႇမႃး မၼ်းၵႃႈယၢင်ႇၼၼ်ႉၼႃႇ မၢၵ်ႇႁိၼ်လိူင် မၢၵ်ႇႁိၼ်လိူင်ၼၼ်ႉ ၶမ်းဝႆႉသူၶႂ်ႈႁူႉ လုၵ်ႈၵေႃႈလႆႈပဵၼ်ၶမ်းၼႆႉ ႁူၺ်ႈၼႃႈဝႆႉပဵၼ်ပိၵ်ႉ ၽူႈႁဝ်းၵေႃႈတေႃႇထႅင်ႈ ၽူႈၵေႃႈတေႃႇ ဝၼ်းၸဵတ်းပွၵ်ႈ ၸဵတ်းပွၵ်ႈ ၶႃႈၽူဝ်မေးၼိုင်ႈၵေႃႉၼႆႉ ဝၼ်းၸဵတ်းပွၵ်ႈ ၸဵတ်းပွၵ်ႈ ၼိုင်ႈဝၼ်း 14 14 ႁၢၵ်ႈၼႆႉ လိူၼ်ၼိုင်ႈပဵၼ်ပိၵ်ႉ သဵင်ႈၵေႃႈသဵင်ႈ ဢမ်ႇလႆႈမူတ်း ၵမ်းၼႆႉ ထႅင်ႈလိူၼ် ၼေႃႈ ၵမ်းၼႆႉ ထႅင်ႈၵႂႃႇၼၢင်းၸၢႆး ၵမ်းၼႆႉ ၵႂႃႇႁၼ်ငိုၼ်းဝႃႈ ငိုၼ်းလၢႆလၢႆ ၶဝ်မႃးႁွပ်ႇ မႃးလုၵ်ႈမႃးထိင်ႈဝႆႉၼေႃႈ။ ပေႃးၶဝ်လႆႈ ပေႃးလႆႈ 1 လိူၼ် 1 လိူၼ်ၼႆႉ ၵႂႃႇလႆႈမႃး ၼိုင်ႈမဵဝ်း ၼိုင်ႈမဵဝ်း ၼေႃႈ။ ၵမ်းၼႆႉ မႃးယိပ်းငိုၼ်းၼူၼ်ႉၼႆႉ ဢူဝ်ႈ မႃး ၵႂႃႇမႃး သူ ယင်းလႃႇ သူၵိၼ်ၶိုၼ်းၸၢၼ်းၼႃႇ မႃးၵႆႈ မႃးယိပ်းၶဝ် ၼႆဝႃႈ ယဝ်ႉ မႃးယိပ်းၶဵဝ်ႈမႃးၵေႃႈၼႃႇ မီးၼႂ်းသုၵ်းၶဝ်ၼႆၼေႃႈ။ ယၢမ်းၼႆႉ ၶုၼ်ႁေႃၶမ်း ယိပ်းၶဵဝ်ႈမႃး မီးၼႂ်းသုၵ်းၵႂႃႇ ၵေႃႈၼၼ်ႉၸိုင် ဢမ်ႇဢၢပ်ႈၸႂ်လႄႈ ၶဵဝ်ႈမႃးသႃႇ ယိပ်းၼႂ်းသုၵ်းၼၼ်ႉ ယွတ်ႈၸူးၵေႃႈ တေႃႇထႅင်ႈၼႆဝႃႈ တေႃႇ သူၵေႃႈ တေႃႇ ၼႆဝႃႈ သွင်ၶႅၼ်းၵူၼ်းငိုၼ်းၸႂ် ၵဵပ်းလႆႈၵႂႃႇ ၸႂ်ႈၼႆဝႃႈ တေႃႇၼႆဝႃႈ ၽူႈၶႃသွင်ၵေႃႉ တေႃႇ တေႃႇလႄႈ လိူၼ်ပၢႆ 7 ဝၼ်း ငိုၼ်းၼႆႉ လႆႈမူတ်း ဝၼ်းၸဵတ်းထူၼ်ႈၼႃႈ ပေႃးလႆႈၵေႃႈ ၵိၼ်ၶဝ်ႈတဵမ်ၸဝ်ႉ မိူဝ်ႈပႆႇၵိၼ်ၶဝ်ႈ ဝၼ်းၼၢင်းႁၢင်ႈၶိုၼ်ႈပႂ်ႉ ပေႃးၵိၼ်ၶဝ်ႈယဝ်ႉ ၼၢင်းႁၢင်ႈၶိုၼ်ႈထႅင်ႈ 7 လိူၼ် 7 ဝၼ်း ၸူၼ် တဵမ်ထူၼ်ႈၼေႃႈ။ ၶၢဝ်းၼႆႉ ပျေႃႇလီလီၵႂႃႇ လေႃးၵ ၶျၢမ်းသႃႇ ၶျၢမ်းသႃႇ ၶႃႈလႆႈၶျၢမ်းသႃႇၵမ်းလႂ် ယိူၼ်ႉမႃးၶၼ်ၸႂ် ပေႃးလႆႈ 7 လိူၼ် 7 ဝၼ်းၼၼ်ႉၵေႃႈ ၼႆႉ ၼၢင်းလႆႈႁၢင်ႈၶိုၼ်ႈလႆႈၶဝ်ႈၼႃႇ ၽူႈၸိူဝ်းတိုၼ်းႁွမ် မႄႈတၢၼ်ႇႁွမ်ထႅင်ႈ၊ ၽူႈၸိူဝ်းမီး ၽူႈၸိူဝ်းၶၢဝ် မႄႈတၢၼ်ႇၶၢဝ်ထႅင်ႈ၊ ၽူႈၸိူဝ်းၵႅမ်ႈၶွင် မႄႈတၢၼ်ႇၶွင်ထႅင်ႈ၊ ဢလူဝ်ႇ ပေႃးမီးငဝ်းသၢမ် ဢိင်ၸဵတ်းငဝ်းတႄႉ။ ၶႂ်ႈမႆႈဢဝ်ၵၼ်ၼႆတႄႉ ဝႃႈလႄႈဝႃႈတႄႉ ဢိင်ဢေႃႈ ဢိင်ဢေႇ ဢူဝ်ႈ ယဝ်ႉ။ ၼၢင်းၵေႃႈဝႃႈၼေႃႈ 7 လိူၼ် 7 ဝၼ်း ယဝ်ႉထိုင်တၼ်းဢွင်ႇယၢင်ႇ ၵမ်းၼႆႉ ၽူႈလႆႈမႄးတမ်းမူတ်းတမ်းၵျေႃႇ သၢင်ႈတေႃႇတႄႉၼင်ႇဝႃႈ ဢထၢင်ႇသူလႄႈတင်းႁဝ်း ၶႂ်ႈၵဝ်ႈၸႂ်ႁိုဝ်ၵဝ်ႈ လဝ်ႈလႆႈလဝ်ႈပီႈၶုၼ်ၸၢႆး ၶႂ်ႈယၢႆႈၸႂ်ႁိုဝ်ယၢႆႈ ၶႂ်ႈတွမ်ၸႂ်ႁိုဝ်တွမ် ၶႂ်ႈယိပ်းၼႃႈၵမ်းၼွင်ႉႁဝ်းတႄႉယင်းၸူမ်း တိတ်းၸုပ်ႇတိတ်းလူမ်မၼ်းဝႃႈ ယႃႇၵေႃႈၼႆႉ ႁၵ်ႉႁဝ်းဢႃႈ ႁၵ်ႉလူမ်ဢႃႈ ႁၵ်ႉႁဝ်း ႁဝ်းတေဝႃႈသင်လႃႇဢေႈ။ ၼႆႉလႃႇ ၶုၼ်လၢတ်ႈဝႆႉ 7 လိူၼ် 7 ဝၼ်း ၶႃႈဢမ်ႇသုတ်းယဝ်ႉ ၼၼ်ႉတၢင်းပျေႃႇၼႆႉတႄႉ လႃႇ ႁဝ်းမႃးႁဵတ်း ႁဝ်းမႃးႁဵတ်း ႁဝ်းမႃးၸၢင်ႈ ႁဝ်းမႃးၸၢင်ႈ ၶိုၼ်းႁဝ်းမီးၽႃၼႆႉ ၶိတ်းတႃႇဝၼ်းဝၼ်းၸိုင်ၸဝ်ႈ ၸဝ်ႈမၼ်းမေႃႁဝ်းဢိူဝ်ႈ ဝႃႈ ပိူၼ်ႈမႃးႁၼ်ႁဝ်းဢိူဝ်ႈ ဝႃႈ ပိူၼ်ႈႁဝ်းမီးၽႃလူး ၽႃၶႅမ်ႉလူး ၽႃလႃႈႁူႉလႃႈၸႂ်ႉၸႂ်ႉ ပေႃးႁဵတ်းႁၢႆႉလႆႈ ပိူၼ်ႈမႃးႁၼ်ဢိူဝ်ႈ ပိူၼ်ႈႁႅင်းၶၼ်ၼႆႉၼေႃႈ ဢမ်ႇၸႂ်ႈပိူၼ်ႈ ပိူၼ်ႈသူလူး ပိူၼ်ႈၵေႃႈလၢတ်ႈ ၸႂ်ႈၵေႃႉၸၢႆးႁဵတ်းယွၵ်ႇၼႆ ဢဝ် ပႆႇတိုၵ်ႉ ပႆႇတိုၵ်ႉ ယိၼ်းၼေႃႈ ယိၼ်းၼေႃႈ။ ပေႃးၼၼ် ႁဝ်းႁဵတ်းႁိူၼ်းၶႅမ်ႉၶႅမ်ႉၼေႃႈ ႁဵတ်းလႆႈ ႁဵတ်းၵေႃႈ မီးလၢႆလၵ်း လၵ်း သမ်ႉမႃးၵေႃႈ မႃးႁဵတ်းပၼ်လႆႈ ႁိူၼ်းၸဵတ်းၸၼ်ႉ ဢၢႆႈပၼ်ၸဵတ်းလင်ႁူမ်ႈပိုၼ်း ၼိုင်ႈၸၼ်ႉမီးယူႇၸဵတ်းႁွင်ႈ ၼိုင်ႈႁွင်ႈမီး 7 သွၵ်ႇ ယႃႇပၼ်ၸၼ်ႉ ႁိူၼ်းယႂ်ႇယႂ်ႇၵၼ်ၼႆႉ ၼၢင်းႁၢင်ႈၶိူင်ႈႁၢင်ႈၽၢင်မႃး လုၵ်ႈမႃးယၢႆးမၼ်းထႅင်ႈဢႃႈ ပီႈဢိူၺ်း ႁိူၼ်းၵေႃႈယဝ်ႉလူးၵၼ်ၼႆႉ ၵူဝ်ပီႈၼွင်ႉတၢင်ႇတီႈမႃးႁၼ်ၵေႃႈ ဢမ်ႇၸႂ်ႈ ၶႂ်ႈၸၼ်ၸိူင်ႉႁိုဝ်ၸၼ် ၶႂ်ႈသွႆးၸိူင်ႉႁိုဝ်သွႆး မီးႁႃႉပီႈၼွင်ႉ ၵွႆးတၢင်းပျေႃႇလႄႈ တေႃႇၵီႈ မႃးမိူင်းၵူၼ်းၵၢင်ၼႆႉ ၵွႆႁူဝ်ၵွႆႁၢင် ၵွႆၵၢင်ၶမ်းၼႆႉ လွင်ႈႁတ်းလွင်ႈပျေႃႇလႄႈ မီးပီႈၸႂ်ပျေႃႇဝႃႈ မီးပီႈၸႂ်ပျေႃႇဝႃႈ ၸိုဝ်ႈဝႆႉ လုၵ်ႈၶူၺ်ၶူၼ်ႁေႃၶမ်း ႁဝ်းယင်းပႆႇလႆႈပဵၼ်လုၵ်ႈၶူၺ်ၶူၼ်ႁေႃၶမ်း ဢဝ် မိူဝ်ႈလႂ်ၼႆႉ ၼင်ႈဝၢၼ်ႈၼင်ႈမိူင်းမႃး ၵွႆတိုၵ်းၵွႆၸၼ်ၵႂႃႇ ႁဵတ်းၵေႃႉၵၼ်ၼႆႉ ၵွင်လီဢဝ်ၵႂႃႇဝႃႈ ပႆႇတိူဝ်ႉ ပႆႇတိူဝ်ႉၼၼ်ႉ ၵေႃႈမႆႈပႆႇပဵၼ်ၶုၼ်ႁေႃၶမ်း ၵေႃႈၼၼ်ႉ မႄႈၼႆႉ သမ်ႉမီးၺၢၼ်ႇၼေႃႈ ႁိုဝ် တေၸဵဝ်းပဵၼ်ၶုၼ်ႁေႃၶမ်းဢႃႈ ၽိဝ်ႇလႃႇၼႆႉ ၵႃႈပဵၼ်ငိုၼ်းပဵၼ်ၶမ်း မၼ်းမီးလႆႈ ဢဝ်ပၼ်ပီႈၼွင်ႉ ၼႂ်းဝၢၼ်ႈၼႂ်းၼႃး ၼႂ်းဝဵင်းၼၼ်ႉၼႃႇ ၵႃႈဢဝ်ဝႆႉ ဢဝ်ပၼ်ၼၼ်ႉၼႃႇ ပၼ်ၵူႈႁိူၼ်း ၵူႈႁိူၼ်း ၵူႈၵေႃႉ ၵူႈၵေႃႉ ပၼ်ၵၼ်ၵူႈၵေႃႉ ပိူၼ်ႈဝႃႈ ဢေႃႈ ၸဝ်ႈၼၢင်းၶႃႈၼႆဝႃႈ ၸဝ်ႈၼၢင်းသထေး တေၸႂ်ႉမႃးတႅၼ်းမိူဝ်ႈလႂ်ၶႃႈလႃႇ။ ဢေႃႈ ၸဝ်ႈၶုၼ်ႁေႃၶမ်းတၢႆမိူဝ်ႈလႂ် မႃးတႅၼ်းမိူဝ်ႈၼၼ်ႉ။ ပေႃးၶုၼ်ႁေႃၶမ်းပႆႇတၢႆ ယႃႇပေမႃးတႅၼ်း။ ၵမ်းၼႆႉ ၵူၼ်းမိူင်းၼၼ်ႉ ၵူဝ်ၶုၼ်ႁေႃၶမ်းတၢႆ မင်ႇၵလႃႇ တီႈၼႆႈ ႁႂ်ႈၶုၼ်ႁေႃၶမ်း ဢသၢၵ်ႈယၢဝ်းႁႂ်ႈၵမ်းၶႃႈ၊ ႁႂ်ႈၸဝ်ႈယူႇလီၵိၼ်ဝၢၼ်ႁႂ်ႈၵမ်းၶႃႈ ဝႃႈၼႆ ၵူႈႁိူၼ်း ၵူႈၵေႃႉၵမ်းလဵဝ်။ ၸဝ်ႈၶဝ်သေလၢႆ ၶဝ်ဝႃႈ ၸဝ်ႈၶဝ်ၵေႃႈလႆႈတႅၼ်းငိုၼ်း။ ၵမ်းၼႆႉ ၸဝ်ႈၶုၼ်ႁေႃၶမ်း သမ်ႉဝႃႈ ဢမၢတ်ႈဝႃႈ ဢမၢတ်ႈၶွင်မိူင်းၶဝ်ဢိူၺ်း ၼႆဝႃႈ သူၵႂႃႇလဵပ်ႈတူၺ်းလူး ၸူဝ်ႈၵဝ်ပွႆႇလုၵ်ႈယိင်းၵဝ်ၵႂႃႇ ဢဝ်ဢၢႆႈသုၵ်ႉသၵ်ႉၼႆႉ ပိူၼ်ႈတေဝႃႈႁိုဝ်ၵဝ်ၵွႆး ပိူၼ်ႈတေသင်ႇလုၵ်ႈဢႃႈ ပိူၼ်ႈတေယွင်ႈယဝ်ႉဝႃႈ သူၵႂႃႇတူၺ်းလူး ပိူၼ်ႈတေဝႃႈႁိုဝ်ၼႆ။ ၵေႃႈဢမၢတ်ႈသီႇပႃး ဢွၵ်ႇသီႇၽၢႆႇၵေႃႈဝႆႉ ဢွၵ်ႇၽၢႆႇ ဢွၵ်ႇၼႂ်းဝဵင်းဢႃႈၼေႃႈ။ ၵႃႈတၢင်းလႂ်ၵေႃႈ ႁႂ်ႈဢသၢၵ်ႈၶုၼ်ႁေႃၶမ်းယၢဝ်းဢႃႈ၊ ၵႃႈလႂ် ႁႂ်ႈဢသၢၵ်ႈၶုၼ်ႁေႃၶမ်းယၢဝ်းယၢဝ်းဢႃႈ၊ ႁႂ်ႈယူႇလီၵိၼ်ဝၢၼ်ဢႃႈ။ ပိူၼ်ႈတေၼွၼ်းၵၢင်ၶိုၼ်းၵေႃႈ ယွတ်ႈၼိၸ်ႉၸ တုၵ်ႉၶ ဢၼတ်ႉတ ၶုၼ်ႁေႃၶမ်း တေမင်ႇၵလႃႇ ထၢင်ႇယၢဝ်းႁႂ်ႈၵမ်းၶႃႈ၊ ၶိုၼ်းၼၼ်ႉတၢႆၵမ်းၶႃႈ၊ ပိူၼ်ႈဝႃႈၼႆ ၵူႈၶိုၼ်းၼႆ။ ဢမ်ႇႁိုဝ်လွတ်ႈ တေမၢင်ႁူဝ်ၵၼ်ဝႃႈ ၶုၼ်ႁေႃၶမ်း ဢသၢၵ်ႈယၢဝ်းဢၢႆ ပတ်ႉၵမ်းလဵဝ်ပၢၵ်ႇၼႆဝႃႈ လၢမ်းပွင်ႇဝႃႈၼႆဝႆႉ။ ႁႂ်ႈၶုၼ်ႁေႃၶမ်းႁဝ်းၼၼ်ႉတၢႆဢၢႆ ပတ်ႉၵမ်းလဵဝ် ဝႃႈၼႆဝႃႈ။ ၶုၼ်ႁေႃၶမ်းၼႆႉ ပဵၼ်ႁၵ်ႉၸႂ်ၼႆဝႃႈ။ မႃးလဝ်ႈၸဝ်ႈၼႆႉၼေႃႈ ၶႃႈဝႃႈ ၵူၼ်းမိူင်းၼႆႉ မင်ႇၵလႃႇပၼ်ၸဝ်ႈ ႁႂ်ႈဢသၢၵ်ႈယၢဝ်းယၢဝ်းၶႃႈ ႁႂ်ႈၼၼ်ႉတၢႆၶႃႈ။ ႁႃႉ ၽွင်းၶဝ်မႃးယဵမ်ႈ လူဝ်ႇၵူႈၶဝ်မႃးမူတ်းဢႃႈ ၶဝ်မႃးမူတ်းဢႃႈ။ ၽူႈၵူၼ်းမိူင်းယူႇၼႆႉ ႁဵတ်းသင်သူၸႂ်ႉၵဝ်ဢသၢၵ်ႈယၢဝ်း ႁဵတ်းသင်သူၸႂ်ႉၵဝ်ၼၼ်ႉတၢႆ ၼေႃႈ တီႈၶႃႈ ၵႂၢမ်းလၢတ်ႈၵႂၢမ်းယဝ်ႉၼႆလႄႈ ႁဝ်းၶႃႈ ၵႂႃႇၵူႈငိုၼ်းသထေး ၵႂႃႇငူးၵူႈငိုၼ်းသထေးမႂ်ႇ လႄႈ မၼ်းၸဝ်ႈပၼ်ႁဝ်းၶႃႈ ၵႃႉၵႃႉၶၢႆၶၢႆ ၶုၼ်ႁေႃၶမ်းတၢႆမိူဝ်ႈလႂ် တႅၼ်းမိူဝ်ႈၼၼ်ႉၼႆလႄႈ ႁဝ်းၶႃႈၸင်ႇလႆႈ မင်ႇၵလႃႇ ၵႂႃႇၸိူင်ႉၼၼ်ၼေႃႈ တႃႇႁူႉၼေႃႈ။ သထေးမႂ်ႇၼႆႉ ပဵၼ်ၽႂ် ပဵၼ်ၵေႃႉလႂ် ပဵၼ်ၵူၼ်းမိူင်းလႂ် ပဵၼ်လုၵ်ႈယိင်းၸဝ်ႈ လုၵ်ႈၶူၺ်ၸဝ်ႈၼၼ်ႉၶႃႈၼႃႇ။ ယိင်းဝၢင်းၶႃႈၼႃႇ ယိင်းသဝ်းပဵၼ်သထေးမႂ်ႇ ဢီႈသင်ထႅင်ႈ ဢေႃႈ ႁူႉၶႃႈၼႃႇ မိူဝ်ႈလဵဝ်ၼႆႉ မၢၵ်ႇလီၼႃႇ ဢေႃႈ ႁွင်ႉၶႃႈမႃးလူး ဝႃႈ မိူဝ်ႈၽီမိူဝ်ႈပၢင်ႇမႃး ၵႃႈလႆႈမုၼ်ႁူဝ်လွင်ႈမႃး မိူဝ်ႈၶႃႈၼေႃႈ။ ဢေႃႈ ၸဝ်ႈၶုၼ်ၸဝ်ႈၼၢင်းၶႃႈ မိူဝ်းတီႈႁေႃၶဝ်ဝႃႈ မိူဝ်ႈၼႆႉ မိူဝ်းတီႈႁေႃၶႃႈ ၶႃႈၵေႃႈ ၶီႇလူဝ်ႉမႃး ၶီႇလူဝ်ႉမႃး မေႃႈမႃး ပႃႇၸွၵ်း ပႃႇၸွၵ်း ပႃႇၸွၵ်းမႃး ၵူၼ်းပဵၼ်ၵုမ်ႇ လူင်းမႃး ၶိုၼ်ႈႁေႃမႃး လုၵ်ႈယိင်းၼေႃႈ တၢင်ႇၼေႃႈ လုၵ်ႈၶူၺ်ၵေႃႈ ဢႃႇၵၼ်ႇလူႇ ၵေႃႈမႆႈႁၢင်ႈၶိူင်ႈႁၢင်ႈၽၢင် ဢၢႆႈၶႅမ်ႉၶႅမ်ႉမႃး ၼႆၵႂႃႇ လုၵ်ႈၶူၺ်လုၵ်ႈယိင်းၵေႃႈ လႆႈၵေႃႈဝႃႈလူး ၵႄႈၼၼ်ႉၼေႃႈ မိူဝ်ႈလဵဝ်ၼႆႉ ႁဵတ်း မႂ်းဢဝ်ငိုၼ်းဢဝ်ၶမ်းပၼ်ၵူၼ်းမိူင်းၵႃႉၼႆႉ ဢေႃႈ ၸႂ်ႈဢေႃႈ။ ၵူၼ်းမိူင်းၸိူဝ်းၼၼ်ႉ ႁဵတ်းမႂ်းသမ်ႉ ၸႂ်ႉၶဝ် ဢသၢၵ်ႈယၢဝ်း ဢေႃႈ ၸႂ်ႉယၢဝ်းဢေႃႈ ၶႃႈႁၵ်ႉၵေႃႈ ၶဝ်ႁၵ်ႉဢီႈသင်ၼႆၼၼ်ႉ မၼ်းၸၢင်ႈမီးႁိုဝ် လႆႈမႂ်း ပုၼ်ႈလႃႈလီလႃႈ ပိူၼ်ႈပိူၼ်ႈၵႂႃႇလႆႈ မႂ်းဝႃႈႁႂ်ႈၵူၼ်းတၢႆတၢႆၼႆႁိုဝ် ၸႂ်ႈဢေႃႈ တၢင်ႇၼေႃႈ။ မဵဝ်းလီဝႃႈမၼ်းဢမ်ႇ မဵဝ်းလီဝႃႈမၼ်းဢမ်ႇ ဢေႃႈ ၶႃႈလုၵ်ႈႁဝ်းၶဝ် ၸင်ႇလႆႈဝႃႈၶေႃႈလႂ် ဝႃႈၶေႃႈလႂ်ၶႃႈလႃႇၵေႃႈ ၶႃႈလုၵ်ႈပၼ်ပိူၼ်ႈၵူႈတီႈ ႁႂ်ႈပေႃးၼၼ်ႉတၢႆၼႆ ၼင်ႇႁိုဝ်တေယူႇၼႂ်းမိူင်းၵူၼ်းၵႂႃႇထိုင်ၼႃႇဢေႃႈ။ မၼ်းလီဝႃႈၼၼ်ၼႃႇ ဢၼ်လီဝႃႈမၼ်းဢမ်ႇလူး ဢၼ်လီဝႃႈလူးဝႃႈဢၼ်လႂ်ၶႃႈလႃႇၵေႃႈ ယႂ်ႇၶဝ်ႈၼႆႉ ဢသၢၵ်ႈယၢဝ်းၼႆႉ ၶဝ်ႈလီလူး ဢထူးသင် ယႃႇပေၶဝ်ႈပႆပွၵ်ႈၼႆလူး ဢွၼ်ၵၼ်ဝႃႈၼႆလူး။ ဢေႃႈ ဢၼ်ၶဝ်ႈၼၼ်ႉ တႄႉ ၸင်ႇဝႃႈ ၶႃႈၼႃႈၵေႃႈ ၵူၼ်းႁဝ်းယူႇလႆႈ လိူၼ်မူၺ်ႇလိူၼ်ပီမၼ်းယၢမ်းၶႃႈလူး။ ပေႃးဝႃႈ ပေႃးၵူဝ်ထဝ်ႈလႆႈၵေႃႈ တွင်းပၢၼ်ႇပီၶႃႈလႄႈ ယႃႇႁႂ်ႈပီတူၵ်းၶႃႈလႄႈ၊ တွင်းပၢၼ်ႇလိူၼ် ယႃႇႁႂ်ႈလိူၼ်လပ်းၶႃႈလႄႈ၊ တွင်းပၢၼ်ႇဝၼ်း ယႃႇႁႂ်ႈပူၼ်ႉၵႂႃႇတီႈၼႆႈၶႃႈလႄႈ၊ တွင်းပၢၼ်ႇၼၼ်ႉၶႃႈလႄႈ။ ပေႃးတွင်းပၢၼ်ႇလႆႈၵေႃႈ ဢမ်ႇၶႂ်ႈၶႃႈယဝ်ႉ။ ၵမ်းၵမ်းဝႃႈ သၵ်ႉၵရဵတ်ႈတူၵ်းဝႃႈ၊ ၵမ်းၵမ်းဝႃႈ သၢင်းၵျၢတ်ႈတူၵ်းဝႃႈ၊ ၵမ်းၵမ်းဝႃႈ ပီမႂ်ႇဝႃႈၼႆ ယႃႇပၼ်မီးပွၵ်ႈၶႃႈလႄႈ ပေႃးၵၢင်ဝၼ်း ယႃႇပၼ်တူၺ်းပွၵ်ႈ လိူၼ်ဝႃႈ ယႃႇပၼ်တူၺ်းပွၵ်ႈၶႃႈလႄႈ ပေႃးႁဝ်းဢမ်ႇထဝ်ႈၶႆႈမၼ်းတႄႉ ၵေႃႈဢမ်ႇႁဵတ်းလႆႈ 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 ၵေႃႈလႆႈထဝ်ႈလႆႈ ပေႃး ဢၢႆႈၶူၺ် ၼေႃႈ တႃႇၼေႃႈ ၵေႃႈယႃႇၵေႃႈထၢမ်မႂ်း မႂ်းတေလႆႈလၢတ်ႈ ၸူဝ်ႈမၢတ်ႈၶဝ်ႁဵတ်းဝႆႉ ယႃႇတိူဝ်ႉၼွၵ်ႈ ယႃႇသွၵ်ႈၼႂ်းၼႆႉ ၵေႃႈၶိုၼ်းယိုၼ်ႈလႆႈ တတ်းဢဝ်သိုဝ်ႈသိုဝ်ႈ 7 လိူၼ် 7 ဝၼ်း ၸွင်ႇၶိုၼ်းလႆႈ ၼေႃႈ တႃႇႁေႃၼေႃႈ ပေႃးၽြႃးၶႃႈမႄႈတူဝ်ၶႃႈ ပႆႇဝႃႈ 7 လိူၼ် 7 ဝၼ်းၼႆႉၶႃႈၼေႃႈ တႃႇႁေႃၼေႃႈ တၢင်းဢဝ်ဢၢႆႈႁေႃၼႆႉ မိူဝ်းၶိုၼ်းမိူင်းၶဵဝ် ၶိုၼ်းမႃးၶဵဝ်ႁေႃမၼ်းၼႆႉ ၶႃႈဢမ်ႇသွၵ်ႈၼႂ်းႁေပွၵ်ႈၶႃႈ ၶႃႈဢမ်ႇသွၵ်ႈၼႂ်းႁေပွၵ်ႈၶႃႈ ပိူဝ်ႈမႃးလူး ဢေႃႈ ၼႆၶႃႈၼေႃႈ။ ၸွင်ႇမိူဝ်းယူႇ လုၵ်ႈၶူၺ်ၵဝ်ၼႆႉ တိူဝ်ႉၼွၵ်ႈၵၼ်သွၵ်ႈၼႂ်းတူဝ်မိူဝ်ႈလဵဝ်ၼႆဝႃႇ တေႃႇၶိုၼ်းမႃးၼႆႉမႃး မၼ်းၵေႃႈမဵဝ်းၶႃႈၸဝ်ႈ မၼ်းၸႂ်ႈၶႃႈ ၼႃႈလီဝႃႈၵေႃႈၶႃႈ မဵဝ်းပိူၼ်ႈလၢတ်ႈၵေႃႈဢမ်ႇၸႂ်ႈယူႇၼႆ မဵဝ်းပိူၼ်ႈလၢတ်ႈၵေႃႈဢမ်ႇၸႂ်ႈ ၸဝ်ႈၵေႃႈ မၼ်းၸႂ်ႈမဵဝ်းၼိုင်ႈၶႃႈ မၼ်းတိူဝ်ႉၽရိႁၼ် မၼ်းၸၼ်ၽရိႁူႉၶႃႈ ၸဝ်ႈဢေႃႈ တေလုၵ်ႉလုၵ်ႉၶဝ်ၵေႃႈ ၶႃႈၶွင်ၸဝ်ႈႁၼ်ၶႃႈလူင် ဢေႃႈ တႄႉၶႃႈဢေႃႈ ၶႃႈဢမ်ႇတိူဝ်ႉဢမ်ႇၵိဝ်ၶႃႈ ၸဝ်ႈမႃးတိူဝ်ႉ မိူဝ်ႈလဵဝ်ၼႆႉ ထၵ်ႉသေႇသင်လႃႇ ဢၢႆႈၼႄလူး ဢေႃႈ ပေႃးၼၼ်ၼႆၵေႃႈ ၶႃႈလႆႈတိုင်ႇပၢဝ်ႇၵၢဝ်ႇႁႃ တေႇဝဝုတ်ႉ တေႇဝရႃႇ ၸဝ်ႈသိၵျႃးလူင်ပဵၼ်ၸဝ်ႈ ၸူဝ်ႈၵဝ်ၶႃႈဢဝ်မိူဝ်းလႆႈၶိုၼ်းမႃးၽႅဝ်မိူဝ်ႈၼႆႉၼႆႉ ပေႃးၵဝ်ၶႃႈလႆႈသွၵ်ႈတၢင်းၼႂ်းမၼ်းမႃးၼႆတႄႉ ၵဝ်ၶႃႈလႆႈယိပ်းလႆႈတိူဝ်ႉ လႆႈတိူဝ်ႉၼိူဝ်ႉတိူဝ်ႉၼင် ၵဝ်ၶႃႈႁဵတ်းဢီႈသင်ၵေႃႈယဝ်ႉ ၶႅၼ်းတေႃႈ တေႇဝဝုတ်ႉ တေႇဝရႃႇ သိၵျႃး ၽႃႇႁူဝ်ၶၢႆၵမ်းၶႃႈ ၽႃႇၵမ်းလဵဝ်ၶႃႈ ဢၢႆသုတ်းဢွၵ်ႇပႆၼႆႉ မၼ်းၸဝ်ႈၵွၼ်ႇၵေႃႈ ၽႃႇသမ်ႉ ဢဝ်ၼႃႇ ဢဝ်ၵူဝ်ၵေႃႈမေႃးၼႆဝႃႇ ယင်းၽႃႇၶႃႈလႃႈ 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 ဢေႃႈ မၼ်းၽႃႇၶႃႈလႃႈ မၼ်းၸႂ်ႈမဵဝ်းမၼ်းဢၢႆ လႃႈ တေဝႃႈၵၼ်ၼႆၵေႃႈ မၼ်းမီးႁဝ်းၸိူဝ်းၼႆႉ မၼ်းႁတ်းၽႃႇလူင်းမႃးလူး။ ၶႃႈလႆႈၵၢပ်ႈထႅင်ႈၶႃႈ ၼေႃႈ တီႈၶႃႈ ၼေႃႈ တီႈၶႃႈ ႁူႉတႃတၼ်းႁၼ်တႃမွတ်ႇ ဢမၢတ်ႈၵေႃႈ ႁၼ်ၸိူင်ႉၼၼ်ၸွတ်ႇ သင်ဝႃႈၵဝ်ၶႃႈၵွတ်ႇၼၢင်းဝႆႉၸိုင် ၽႃႉၽႃႇ သင်ဝႃႈၵဝ်ၶႃႈဢမ်ႇၵွတ်ႇ တိူဝ်ႉဝႆႉလႆႈၸိုင် တေဝႃႈ တေဝႃႈလႃႈ တေ ၽီၸဝ်ႈၵုၵ်ႉၽီၶၢဝ် ပေႃးဝႃႈၼၢင်းၼႆႉ တိုၵ်ႉပဵၼ်သၢဝ် ၵဝ်ၶႃႈတိုၵ်ႉပဵၼ်ဝၢဝ်ႇဝႆႉ တေႁၵ်ႉတိူဝ်ႉၵၼ်ဝႆႉၼႆ သူၸဝ်ႈၸွမ်းႁၼ် ၵူႈမိူဝ်ႈၵူႈမိူဝ်ႈ ၶႅၼ်းတေႃႈ သူၸဝ်ႈပၼ်သၢၵ်ႈသေႇၵမ်းၶႃႈ။ ၵေႃႈလႆႈၽီ တေဝဝုတ်ႉ တေဝရႃႇ ၽီဢမ်ႇၽီဢေႃႈၼေႃႈ။ ၵေႃႈလႆႈဢွၼ်ၵၼ်သႃႇထုၵၼ်ၼႆႉ ၸိုင်သႃႇထုပၼ်ၼေႃႈ။ လႆႈၶႂ်ႈႁဵၼ်းၽီသႃႇထု ပူၼ်ႉႁူဝ်ၽီယိင်းၶႃႈလူး။ ၸိူဝ်းမႃးၼေႃႈ တီႈၶႃႈၼေႃႈ လုၵ်ႈၶူၺ်ၵဝ်ၼႆႉ မႃးႁႄႉႁႃဝႆႉၼႆႉ မၼ်းတိူဝ်ႉၼႃႈၼႆႉ ၵေႃႈမိူဝ်ႈလဵဝ်ၼႆႉ မိူဝ်ႈလဵဝ်ဝႃႈႁိုဝ်ၼႆႉ ဢၢမ်းႁႃ ဢၢမ်းႁႃ ဢၢမ်းတႄႉ ဢၢမ်းဝႃႈ ယွင်ႈၵုင်ႇယွင်ႈမုၼ်တႄႉတႄႉၶႃႈဢေႃႈ။ ႁဝ်းၶႃႈၼႆႉ ပဵၼ်ၼၼ်လူင် ၸၼ်တီႈမိူဝ်ႈပႆႇဢဝ်ၵၼ်ၶဝ် ၶဝ်ၼႆႉ ၵျႃႉတႄႉ ဢီႈပေႃးသႃႇထု ၵမ်းၼႆႉ တေႃႇမႃးလႆႈပၼ်တိုဝ်ႉ ဢေႃႈ ႁဵတ်းၶႃႈလႃႈ။ ဝၢၼ်ႈမိူင်းႁဝ်းၼႆႉ မႃးလဵဝ် ႁႂ်ႈႁဵတ်းၶုၼ် ဢဝ်မၼ်းၸဝ်ႈၼႆႉ ႁဵတ်းၶႃႈလႃႈ။ ႁႂ်ႈပဵၼ်ၸဝ်ႈၶွင်ၶမ်းႁဝ်းၶႃႈဢေႃႈ။ လႆႈၵႂႃႇဝၢၼ်ႈတႃႇမိူင်းၼႃႈ မၼ်းၸဝ်ႈၶုၼ်ၸႂ်လီ ၶုၼ်လိူဝ်ၵေႃႈလီၶႃႈယဝ်ႉ။ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉ။ ၸႃႉႁႂ်ႈ မဵဝ်းသူႇၸဝ်ႈၶွင်တႄႉတႄႉၶႃႈယဝ်ႉၼႆ။ ပဵၼ်ၶႃႈ ပဵၼ်ၼင်ႇၶႃႈ။ ဢမၢတ်ႈၵေႃႈ ဢၢပ်ႈပၼ်ဝၢၼ်ႈပၼ်မိူင်း ၸဝ်ႈၶမ်းပၼ်ဝၢၼ်ႈပၼ်မိူင်းၼႆႉၵေႃႈ မႃးပဵၼ်ၶုၼ်ႁေႃၶမ်းမၼ်းၼၼ်ႉၵမ်းလဵဝ် ၼေႃႈ။ ၶုၼ်ႁေႃၶမ်းၼႆႉ တင်ႈၸႃႉငၢႆႈၼေႃႈ။ ၼင်ႇၼႆ တွႆႇတၢၼ်ႇၶၢၼ်သႅင်ထမ်းမေႃး ၸဝ်ႈယၢင်းႁေႃမျၢတ်ႈတႃႇ မိူဝ်ႈၼႆႉဝၼ်းၼႆႉ သုတ်းၵႃႈၼႆႉသေ ၶႃႈပွႆးတြႃးထမ်းယဝ်ႉ။ ၵုသူဝ်ႇဢၵျူဝ်း ဝေႇဝႃႈ ၸွတ်ႇထိုင် တေႇဝပုတ်ႉ တေႇဝရႃႇ သႃႇသၼႃႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈတၢင်းလီ ၸဝ်ႈလီတီႈယူႇ ၸဝ်ႈဝၢၼ်ႈၽိုၼ်း ၸဝ်ႈဝၢၼ်ႈသၢင်ႇ မိူင်းၵုၼ်ႇလီ ၸူၺ်းၵူႈလူမ်းမႃး ၵႃႈၵူႈပႃး ၸဝ်ႈပႃးဝတ်ႉပႃးဝႃး ဝၢၼ်ႈၼၢင်းဢီႈဢွၵ်ႇ ၸဝ်ႈၽေႃႇသီႇ ၸူဝ်ႈၶႃႈၸူဝ်ႈ ၽူႈမႃးၶႃႈၸူဝ်ႈ ၸဝ်ႈတူဝ်ဢွၵ်ႇၵႂႃႇ သီႇပႃး ၶုၼ်လီၵႄႈမၼ်း 33 ၸဝ်ႈ ၶဝ်ၶုၼ်ၼိုင်ႈ ၶုၼ်ဝၼ်း ၶုၼ်လၢပ်ႈ ၶုၼ်ၼၵ်ႉၶႃႈ ၶုၼ်မျၢတ်ႈ တၢင်းလူင် ပီႈတၢင်းလႃႈ သိုဝ်ႈဝႃႈ ၵႂႃႇပဵၼ် ပီႈၵူႈ 10 10 7 10 ပီ 7 10 ပီ 62 21 ပီ 21 ပီ ဢၼ်လီဢၼ်ႁၢႆႉ ႁူဝ်ၸႂ်ပဵၼ်မိူၼ်ၵၼ် ဢၼ်လီမိူၼ် ၶႃႈလႆႈမျၢတ်ႈ ၵႂႃႇဝၢၼ်ႈတၢင်းမိူင်းၼၼ်ႉ ႁႂ်ႈဢၼ်ႁၢႆႉၵေႃႈ ႁႂ်ႈလီမႃးၵမ်းလဵဝ်။ ၶၼ်ၶၼ်ၽွႆး ၵႂႃႇဝၢၼ်ႈတၢင်းမိူင်းၼၼ်ႉ ၶုၼ်ၵူပ်း ၶုၼ်ၵူၼ်း ၶုၼ်လူင် ၶုၼ်သူၼ် ၼႃႇ ၸၢတ်ႈတီႈၼင်ႇသေတီႈ မဝ်ႇၵႃးၵိုဝ်းပႃး မိူင်းၽီ ဢုပ်ႇပၢင်ႇ မိူင်းသၢင်ႇ သၢင်ႇၶွင် ၵေႃႈ ၶွင် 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 မႃး ငႃးလၢႆး ၶၢႆးထိုင် ၼႃႈၵႃး ၵႂႃႇ တၢင်ႇလိၼ် တီႈလွႆသဝ်မိူင်း ၼႂ်းတိူင်းၼိူဝ်လွႆ ပႂ်ႉၵႂႃႇယဝ်ႉ ၸိူင်ႉၼႆ ၵိၼ်ၼမ်ႉၽွင်ႈ ၼႂ်းၵူၼ်း ၵူၼ်းမုၵ်ႉ မုၼ်ၼႃႇ တပႃႇတႃႇ တႄႉတူၼ် မိူင်းၽီ မိူင်းၵူၼ်း ဢၵျူဝ်းၸိုင် ဝူၺ်ႇၵႂႃႇ ဝူၺ်ႇႁွတ်ႈ ၸွတ်ႇၽီ ဢူႇယႃႉ တႃႇၼၢႆး ၽူႈမွၼ်ႇ မႄႈမႅၼ်ႈ တင်းမူတ်းတင်းသဵင်ႈ ဝူၺ်ႇႁွတ်ႈ တႃႇၼၢႆး ၺႃႇတိၵူဝ်ႇ ၺႃႇၸႃႇ ၺႃႇတိၵူဝ်ႇ ၺႃႇတိၵႃႇ တင်းလူင်တင်းလၢႆ တဵမ်တၢႆ တဵမ်လိပ်း တဵမ်ၽၼ်း တဵမ်လိပ်း ပီႈယွမ်ႁွမ် မႄႈၼမ်ႉ တင်းသဵင်ႈ ၶႃႈလႆႈသႃႇထု ဢၼုမေႃးတၼႃႇ ၽႂ်မၼ်းယဝ်ႉ။ ၵမ်းၼႆႉ လႆႈဝႃႈ ဢွင်ႇၸီႇ သပ်ႉပမင်ႇၵလႃႇ တွႆႇတြႃးယဝ်ႉ ဝၢင်းယိုဝ်းၵိုတ်း သီႇၶႃႇ ၶၢၼ်ႇၶၢၼ်ႇၼႃႈ သႅင်ၶၢၼ်ႇထမ်း ထွမ်ႇတြႃး ဢွင်ႇသဵင်ႈၼႆယဝ်ႉ။ ဢိမိၼႃႇ ပုၺ်ႇၺႃႇၵမ်ႇမေႇၼ ယထႃႇၽဝ ၽဝေႇ သမႃႇတိသ ပႃႇရမီႇ ဢၼႃႇၵတေႇ ပႃႇတေႇ ပၼ်ႇတေႇ မီးငိုၼ်းမီးၶမ်း မီးသိၼ်မီးထမ်း ၵႃႈပဵၼ်ၸႂ်လူႇယႃႇ ၽဝ ၽဝေႇ တရႃႇပႃႇၼၵေႃႈ ၵိူတ်ႇပဵၼ်ပတိသရေႇ ၵရိဢုၸၸယႃႇတႃႇ တိရံ တိဝႃႇတႃႇ ဢေႇၵရိယႃႇတႃႇ တိုဝ်ႉဝႃႈ ၵိၼ်မိူင်း ဢၼႃႇၵတေႇ ပလဵဝ်ပၼ်လိုၼ်း ႁႂ်ႈလႆႈမီးငိုၼ်းမီးၶမ်း ၵႅၼ်ႇၵႂႃႇႁိူင်းယႃႉၵႃႈ တဵမ်ယိင်းတဵမ်ၸၢႆး ၼႃႈၼၢႆးၵူပ်းပူႇ ၼႃႈၼၢႆးၵူပ်းပူႇ ႁႂ်ႈလႆႈပဵၼ်တူဝ်ၵုသူဝ်ႇတၢင်းလီ ၸွႆႈမႃးၸွႆႈထွၵ်ႈ ၸွႆႈမျွၵ်ႈသၢင်ႈၶႅပ်ႇ တီႈၼင်ႇဢႃႇယုၽႂ်မၼ်း လႆႈဝႃႈ ဢွင်ႇၸီႇဢသၢၵ်ႈ ပႃႇမင်ႇၵလႃႇ တွႆႇတြႃးယဝ်ႉ ဝၢင်းယိုတ်းၵိုတ်းၶေႇ ၶႆႇသႅင်ၵႂၢမ်းထမ်း လိၵ်ႈၶၢတ်ႇၸုင်ႇသဵဝ်ႈၵၼ်ၼႆ ႁႂ်ႈလႆႈပဵၼ်ၵုသူဝ်ႇၼုမ်ႇၼုမ်ႇ ၸိုင်ႈတၢင်းထဝ်ႈ တီႈမူႇၸဝ်ႈသင်ႇၶႃႇတင်းသဵင်ႈ ပေႃးၸူးၵၢပ်ႈႁႂ်ႈတီႈပၢၼ်ၽႃႈဝဵင်းတဵင်ႈ ႁႂ်ႈပဵၼ်သတ်ႉထေႇရ မိူၼ်ၼင်ႇၵၼ် သဵင်ႈလႄႈတႃႉၼေႃႈ။